ၵျၢမ်းငဝ်ႈၵမ်ႇၽႃႇ ၵႂၢမ်းၼမ်း။ ၵျၢမ်းငဝ်ႈၵမ်ႇၽႃႇၼႆႉ ပဵၼ်မူဝ်းသေႇ တႅမ်ႈဝႆႉမိူဝ်ႈပီမိူင်း ၸဝ်ႈယေႇသုၶရိၸ်ႈ ပႆႇပေႃႇ 1450 တေႃႇထိုင် 1410 BC ၼၼ်ႉဢေႃႈ။ ဢဵၼ်းဢၢၼ်းၵျၢမ်းငဝ်ႈၵမ်ႇၽႃႇၸမ်ႉ ၼင်ႇႁိုဝ်တေလႆႈပဵၼ်တၢင်းဢၼ်မၢတ်ႈတွင်း လွင်ႈတၢင်းဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵမ်ႇၽႃႇလိၼ်မိူင်း ၵႃႈမီးတင်းသဵင်ႈတင်းမူတ်းလႄႈ ႁႂ်ႈၵူၼ်းတင်းသဵင်ႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈၼၼ်ႉဢေႃႈ။ ၵၼၢၼ်းလူင် 1 ႁူဝ်ၶေႃႈ မိူဝ်ႈၵေႃႇၸႃႉႁူဝ်ပိုင်း။ ၵၼၢၼ်းဢွၼ်ႇ 1 တေႃႇထိုင် 31။ မိူဝ်ႈၵေႃႇၸႃႉႁူဝ်ပိုင်းၼၼ်ႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်တင်းလိၼ်မိူင်းဢေႃႈ။ လိၼ်မိူင်းၼၼ်ႉ ဢမ်ႇမီးႁၢင်ႈၽၢင်လႄႈ ပဵၼ်ဢၼ်ပဝ်ႇလၢပ်ႈဝႆႉဢေႃႈ။ လပ်းသိင်ႇမုင်းႁူမ်ႇၵႃႈၼိူဝ်တီႈဢၼ်လိုၵ်ႉဢၼ်လမ်ႇၼၼ်ႉဝႆႉလႄႈ ဝိၺိၺ်ႇၽြႃးပဵၼ်ၸဝ်ႈ ၵဵင်းဝၢပ်ႈယူႇၵႃႈၼိူဝ်ပၢင်ႇၽိဝ်ၼမ်ႉဢေႃႈ။ ၽြႃးပဵၼ်ၸဝ်ႈ မီးဢမိင်ႉဝႃႈ ႁႂ်ႈဢၼ်လႅင်းပဵၼ်မႃးသေ ဝႃႈၼင်ႇၼႆလႄႈ ဢၼ်လႅင်းပေႃႇပဵၼ်မႃးဢေႃႈ။ ၽြႃးပဵၼ်ၸဝ်ႈႁၼ်ဢၼ်လႅင်းၼၼ်ႉ ပဵၼ်ဢၼ်လီလႄႈ မၼ်းၸဝ်ႈၽႄဢၼ်လႅင်းတင်းဢၼ်လပ်းသိင်ႇဢေႃႈ။ ၽြႃးပဵၼ်ၸဝ်ႈႁွင်ႉႁဵၵ်ႈဢၼ်လႅင်းၼၼ်ႉဝႃႈ ၵႃႈဝၼ်း၊ ဢၼ်လပ်းသိင်ႇၼၼ်ႉဝႃႈ ၵႃႈၶိုၼ်း ဝႃႈၼႆလႄႈ ပဵၼ်ႁူဝ်ၶမ်ႈႁူဝ်ၼႂ် ဝၼ်းပထမဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁႂ်ႈၼႃႈၽႃႉပဵၼ်မႃး ၵႃႈၼႂ်းၶိုင်ႈၵၢင်ၼမ်ႉသေ ႁႂ်ႈၼမ်ႉၼင်ႇၵၼ်ၽႄၵၼ်သေ ဝႃႈၼင်ႇၼႆသေယဝ်ႉ ၽြႃးပဵၼ်ၸဝ်ႈႁဵတ်းပဵၼ်ၼႃႈၽႃႉလႄႈ ၽႄၼမ်ႉဢၼ်မီးၵႃႈၼိူဝ်ၽႃႉ တင်းၼမ်ႉဢၼ်မီးၵႃႈတႂ်ႈၽႃႉၼၼ်ႉလႄႈ ၸင်ႇပဵၼ်ၸိူင်ႉၼင်ႇၼၼ်ဢေႃႈ။ ၽြႃးပဵၼ်ၸဝ်ႈႁွင်ႉႁဵၵ်ႈၼႃႈၽႃႉၼၼ်ႉဝႃႈ ၵၢင်ႁၢဝ် ဝႃႈၼႆလႄႈ ပဵၼ်ႁူဝ်ၶမ်ႈႁူဝ်ၼႂ် ဝၼ်းတုတိယဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁႂ်ႈၼမ်ႉဢၼ်မီးၵႃႈတႂ်ႈၵၢင်ႁၢဝ်ၼႆႉ ၸုၵၼ်တုမ်ၵၼ်ယူႇတီႈလဵဝ်သေ ႁႂ်ႈၵုင်းပေႃႇဢွၵ်ႇသေ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူင်ႉၼင်ႇၼၼ်ဢေႃႈ။ ၽြႃးပဵၼ်ၸဝ်ႈႁွင်ႉႁဵၵ်ႈၵုင်းၼၼ်ႉဝႃႈ လိၼ်၊ တီႈဢၼ်ၸုၵၼ်တုမ်ၵၼ်ၼၼ်ႉဝႃႈ ပၢင်ႇလၢႆႇလႄႈ ၽြႃးပဵၼ်ၸဝ်ႈႁၼ်လွင်ႈတၢင်းၼၼ်ႉ ပဵၼ်ဢၼ်လီဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ လိၼ်ၼႆႉ ႁႂ်ႈတူၼ်ႈယိူဝ်ႈလႂ် တူၼ်ႈၶဝ်ႈဢၼ်ၸၢင်ႈႁႂ်ႈပဵၼ်မၢၵ်ႇၶဝ်ႈမဵတ်ႉၶဝ်ႈလႂ် တူၼ်ႈမႆႉဢၼ်ၸၢင်ႈႁႂ်ႈပဵၼ်မၢၵ်ႇမႆႉမၢၵ်ႇတွၵ်ႇလႄႈ ပႃးၸိူဝ်ႉပႃးၽၼ်း တီႈတူဝ်ၸဝ်ႈၵဝ်ႇယူႇလႂ်ၼၼ်ႉ ဢွၵ်ႇပဵၼ်မႃး ၵႃႈၼိူဝ်လိၼ်သေ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူင်ႉၼင်ႇၼၼ်ဢေႃႈ။ လိၼ်ၼႆႉ ႁႂ်ႈတူၼ်ႈယိူဝ်ႈလႂ် တူၼ်ႈၶဝ်ႈဢၼ်ၸၢင်ႈႁႂ်ႈပဵၼ်မၢၵ်ႇၶဝ်ႈမဵတ်ႉၶဝ်ႈလႂ် တူၼ်ႈမႆႉဢၼ်ၸၢင်ႈႁႂ်ႈပဵၼ်မၢၵ်ႇမႆႉမၢၵ်ႇတွၵ်ႇလႄႈ ပႃးၸိူဝ်ႉပႃးၽၼ်း တီႈတူဝ်ၸဝ်ႈၵဝ်ႇယူႇလႂ်ၼၼ်ႉ ဢွၵ်ႇပဵၼ်မႃးဢေႃႈ။ ၽြႃးပဵၼ်ၸဝ်ႈႁၼ်လွင်ႈတၢင်းၼၼ်ႉ ပဵၼ်ဢၼ်လီလႄႈ ပဵၼ်ႁူဝ်ၶမ်ႈ ပဵၼ်ႁူဝ်ၼႂ် ဝၼ်းတတိယဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ၼင်ႇႁိုဝ်တၵ်းႁႂ်ႈၵႃႈဝၼ်းတင်းၵႃႈၶိုၼ်း ပႅၵ်ႇပိူင်ႈၵၼ်ၼၼ်ႉၸိုင် ႁႂ်ႈႁိူၼ်းဢၼ်ႁိူဝ်ႈဢၼ်လႅင်းတင်းလၢႆ ပဵၼ်မႃး ၵႃႈၼႂ်းၶိုင်ႈၵၢင်ၼႃႈၽႃႉၵၢင်ႁၢဝ်သေ ႁႂ်ႈပဵၼ်ပုၼ်ႈၼိမိၵ်ႈလၵ်ႉၶၼႃႇလႂ် ၶိင်ႇဢၼ်မၵ်းၶၢၼ်းဝႆႉလႂ် ဝၼ်းလႂ်ပီလႂ်သေ ႁႂ်ႈၶဝ်ပဵၼ်ႁိူၼ်း ဢၼ်ႁိူဝ်ႈဢၼ်လႅင်းယူႇ ၵႃႈၼႂ်းၼႃႈၽႃႉၵၢင်ႁၢဝ် ႁႂ်ႈလႆႈလႅင်းထွင်ႇလိၼ်မိူင်းသေ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူင်ႉၼင်ႇၼၼ်ဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈႁဵတ်းပဵၼ်ႁိူၼ်းဢၼ်ႁိူဝ်ႈဢၼ်လႅင်းယူႇ လူင်သွင်လုၵ်ႈ ဢၼ်ဝႃႈဢၼ်ယႂ်ႇလုၵ်ႈၼိုင်ႈ ပုၼ်ႈဢၼ်တၵ်းဢုပ်ႉပိူင်ႇၵႃႈဝၼ်း၊ ဢၼ်လဵၵ်ႉလုၵ်ႈၼိုင်ႈ ပုၼ်ႈဢၼ်တၵ်းဢုပ်ႉပိူင်ႇၵႃႈၶိုၼ်း ဢိၵ်ႇတင်းလၢဝ်တင်းလၢႆသေယဝ်ႉ ၽြႃးပဵၼ်ၸဝ်ႈၸင်ႇဢဝ်ဝႆႉ ၵႃႈၼိူဝ်ၽႃႉၵၢင်ႁၢဝ် ႁႂ်ႈလႆႈလႅင်းထွင်ႇလိၼ်မိူင်း ဢိၵ်ႇတင်းႁႂ်ႈလႆႈဢုပ်ႉပိူင်ႇၵႃႈဝၼ်းတင်းၵႃႈၶိုၼ်းလႄႈ ၽႄဢၼ်လႅင်း တင်းလပ်းသိင်ႇဝႆႉဢေႃႈ။ ၽြႃးပဵၼ်ၸဝ်ႈႁၼ်လွင်ႈတၢင်းၼၼ်ႉ ပဵၼ်ဢၼ်လီလႄႈ ပဵၼ်ႁူဝ်ၶမ်ႈ ပဵၼ်ႁူဝ်ၼႂ် ဝၼ်းၸတုတ်ႉထဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁႂ်ႈၵိူတ်ႇလဵင်ႉတိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈတူင်ႉၸၢင်ႈၼိုင် ယႂ်ႇယႂ်ႇၼမ်ၼမ် ၵႃႈၼႂ်းၼမ်ႉမႃးသေ ၼူၵ်ႉၵေႃႈ ႁႂ်ႈမိၼ်ၵႃႈၼိူဝ်လိၼ်မိူင်း ႁႂ်ႈၼႃႈၽႃႉၵၢင်ႁၢဝ်သေ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၸႃႉၸဵမ်ပႃလူင်တင်းလၢႆလႄႈ တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းလႄႈ တူင်ႉၼိုင်ၼၼ်ႉ ၵိူတ်ႇလဵင်ႉမႃး မဵဝ်းလႂ်မဵဝ်းၼၼ်ႉ ၼမ်ၼႃႇ ၵႃႈမီးတင်းသဵင်ႈတင်းလူင် ဢိၵ်ႇတင်းၼူၵ်ႉဢၼ်ၸၢင်ႈမိၼ် ၵႃႈမီးတင်းသဵင်ႈတင်းလူင်လႄႈ ၽြႃးပဵၼ်ၸဝ်ႈႁၼ်လွင်ႈတၢင်းၼၼ်ႉ ပဵၼ်ဢၼ်လီဢေႃႈ။ ၽြႃးပဵၼ်ၸဝ်ႈပၼ်တၢင်းလီတီႈၶဝ်လႄႈဝႃႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈတႃႉ၊ ႁႂ်ႈတဵမ်ၼမ်ႉပၢင်ႇလၢႆႇတင်းလၢႆတႃႉ၊ ၼူၵ်ႉၵေႃႈ ႁႂ်ႈယႂ်ႇၽႄႈၼမ်ၶိုၼ်ႈမႃး ၵႃႈၼိူဝ်လိၼ်တႃႉ ဝႃႈၼင်ႇၼႆလႄႈ ပဵၼ်ႁူဝ်ၶမ်ႈ ပဵၼ်ႁူဝ်ၼႂ် ဝၼ်းပိတ်ႉသမႃႉဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁႂ်ႈၵိူတ်ႇလဵင်ႉ သတ်ႉတဝႃႇ ဢၼ်ဢသၢၵ်ႈလိပ်းယူႇ မဵဝ်းလႂ်မဵဝ်းၼၼ်ႉ ဢၼ်ပဵၼ်တူဝ်ယဵၼ်ႇတူဝ်ငႄႈလႂ်၊ တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းလႂ်၊ တူဝ်ႁၢႆႉလႂ် ၵႃႈၼိူဝ်လိၼ်မႃးသေ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူင်ႉၼင်ႇၼၼ်ဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ႁဵတ်းပဵၼ်တူဝ်ႁၢႆႉ မဵဝ်းလႂ်မဵဝ်းၼၼ်ႉ၊ တူဝ်ယဵၼ်ႇတူဝ်ငႄႈ မဵဝ်းလႂ်မဵဝ်းၼၼ်ႉ၊ တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ် မဵဝ်းလႂ်မဵဝ်းၼၼ်ႉလႄႈ ၽြႃးပဵၼ်ၸဝ်ႈ ႁၼ်လွင်ႈတၢင်းၼၼ်ႉ ပဵၼ်ဢၼ်လီဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁဵတ်းပဵၼ်ၵူၼ်းၸွမ်းၼင်ႇပုင်ႇႁၢင်ႈႁဝ်း ႁၢင်ႈၽၢင်ဢၼ်လဵဝ်ၵၼ်တင်းႁဝ်းတႃႉ။ ႁႂ်ႈမၼ်းဢုပ်ႉပိူင်ႇ ပႃပၢင်ႇလၢႆႇလႂ်၊ ၼူၵ်ႉၵၢင်ႁၢဝ်လႂ်၊ တူဝ်ယဵၼ်ႇတူဝ်ငႄႈလႂ်၊ လိၼ်တင်းသဵင်ႈတင်းလူင်၊ တင်းတိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင်လႂ်သေ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၶဝ်ဢေႃႈ။ ၶဝ်ၼၼ်ႉၸိုင် မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵူၼ်းၸၢႆးၵူၼ်းယိင်းဢေႃႈ။ ၽြႃးပဵၼ်ၸဝ်ႈ ပၼ်တၢင်းလီတီႈၶဝ်လႄႈဝႃႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈတႃႉ၊ ႁႂ်ႈတဵမ်လိၼ်မိူင်းလႄႈ ပေႉၼႅင်ႇတႃႉ၊ ဢုပ်ႉပိူင်ႇ ပႃပၢင်ႇလၢႆႇလႂ်၊ ၼူၵ်ႉၵၢင်ႁၢဝ်လႂ်၊ တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင်လႂ်တႃႉ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈဝႃႈ တူၺ်းလူး၊ ၵဝ်ပၼ်တူၼ်ႈၶဝ်ႈ ၵူႈၸိူဝ်ႉၵူႈပိူင် ဢၼ်ၸၢင်ႈႁႂ်ႈပဵၼ်မၢၵ်ႇၶဝ်ႈမဵတ်ႉၶဝ်ႈ ၵႃႈၼိူဝ်လိၼ် ၵူႈတီႈၵူႈလႅၼ်၊ တူၼ်ႈမႆႉ ဢၼ်တဵမ်ဝႆႉတင်းမၢၵ်ႇ ဢၼ်ႁႂ်ႈပဵၼ်ၸိူဝ်ႉပဵၼ်ၽၼ်း ၵူႈၸိူဝ်ႉၵူႈပိူင် တီႈသူဢေႃႈ။ ပဵၼ်ပုၼ်ႈဢၼ်သူတၵ်းၵိၼ်ဢေႃႈ။ တီႈတူဝ်ဢၼ်ယူႇၵႃႈၼိူဝ်လိၼ်လႂ်၊ ၼူၵ်ႉၵၢင်ႁၢဝ်လႂ်၊ တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ်လႂ်၊ ၵႃႈမီးတင်းသဵင်ႈတင်းလူင်ၵေႃႈ ၵဝ်ပၼ် တူၼ်ႈယိူဝ်ႈတူၼ်ႈယႃႈ ၵူႈမဵဝ်း ပုၼ်ႈဢၼ်ၶဝ်တၵ်းၵိၼ်ဢေႃႈ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူင်ႉၼင်ႇၼၼ်ဢေႃႈ။ ၽြႃးပဵၼ်ၸဝ်ႈ လူတူၺ်း တၢင်းဢၼ်မၼ်းၸဝ်ႈႁဵတ်းပဵၼ် တင်းသဵင်ႈတင်းလူင် ၸိူဝ်းၼၼ်ႉသေယဝ်ႉ ႁၼ်လွင်ႈဢၼ်ပဵၼ်ဢၼ်လီၼႃႇလူင်လၢင်လႄႈ ပဵၼ်ႁူဝ်ၶမ်ႈႁူဝ်ၼႂ် ဝၼ်းသတ်ႉထမႃႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 2 ၵၼၢၼ်းဢွၼ်ႇ 1 တေႃႇထိုင် 3။ ၼင်ႇၼၼ်လႄႈ ၸႃႉၸဵမ်ၵၢင်ႁၢဝ်လိၼ်မိူင်း ဢိၵ်ႇတင်းၶိူင်ႈပိူင် ၵႃႈမီးတင်းသဵင်ႈတင်းလူင် ပဵၼ်ယဝ်ႉ ၸွတ်ႇတူဝ်ႈလႄႈ မီးယူႇဢေႃႈ။ မိူဝ်ႈဢၼ်ႁွတ်ႈထိုင်ဝၼ်းသတ်ႉထမႃႉၼၼ်ႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ယဝ်ႉ ၸွတ်ႇတူဝ်ႈလႄႈ ၼႂ်းဝၼ်းၼၼ်ႉ မၼ်းၸဝ်ႈယူႇၼိမ်ၼိမ်ဢေႃႈ။ ၽြႃးပဵၼ်ၸဝ်ႈ ပၼ်တၢင်းလီတီႈဝၼ်းသတ်ႉထမႃႉၼၼ်ႉလႄႈ ႁႂ်ႈဝၼ်းၼၼ်ႉမူတ်းၸၢင်ႇဢေႃႈ။ လွင်ႈမၼ်းၸမ်ႉ ၵွပ်ႈပိူဝ်ႈ လွင်ႈတၢင်းဢၼ်မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵႃႈမီးတင်းသဵင်ႈတင်းလူင်ၼၼ်ႉယဝ်ႉ ၸွတ်ႇတူဝ်ႈလႄႈ ၼႂ်းဝၼ်းၼၼ်ႉ မၼ်းၸဝ်ႈယူႇၼိမ်ၼိမ်ဢေႃႈ။ ႁူဝ်ၶေႃႈ ဢႃႇတမ်ႇတင်းဢေႇဝႃႉ။ ၵၼၢၼ်းဢွၼ်ႇ 4 တေႃႇထိုင် 25။ လွင်ႈတၢင်းၸိူဝ်းၼႆႉၸမ်ႉ ပဵၼ်ငဝ်ႈႁၢၵ်ႈ ဢထုပ်ႉပတိ ၶိင်ႇၵႃႇလ တၢင်းဢၼ်ထႃႇဝရႃႉၽြႃး ပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် လိၼ်မိူင်း ဢိၵ်ႇတင်းၵၢင်ႁၢဝ်ၼၼ်ႉဢေႃႈ။ မိူဝ်ႈၶိင်ႇၵႃႇလ ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်တင်းလိၼ်မိူင်းၼၼ်ႉ တူၼ်ႈၵႃႈႁႆႈၼႃး ဢမ်ႇပႆႇမီးၵႃႈၼိူဝ်လိၼ်သေတူၼ်ႈ၊ တူၼ်ႈၶဝ်ႈႁႆႈၼႃး ဢမ်ႇပႆႇယႂ်ႇမႃးသေတူၼ်ႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ဢမ်ႇပႆႇႁႂ်ႈၽူၼ်တူၵ်းၵႃႈၼိူဝ်လိၼ်မိူင်းလႄႈ ၵူၼ်းဢၼ်တၵ်းႁဵတ်းႁႆႈႁဵတ်းၼႃး ဢမ်ႇပႆႇမီးသေၵေႃႉသေၵူၼ်း။ ၵူၺ်းၵႃႈ ဢၢႆလိၼ်ဢွၵ်ႇၵႃႈတီႈလိၼ်လႄႈ ႁႂ်ႈၼႃႈလိၼ်တင်းသဵင်ႈတင်းလူင်ယမ်းဢေႃႈ။ ဝၢႆးၼၼ်ႉ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်မုၼ်ႈလိၼ် ႁဵတ်းၵူၼ်းလႄႈ ပဝ်ႇၸီႇဝဢသၢၵ်ႈသႂ်ႇ ၵႃႈၼႂ်းၶူႈလင်မၼ်းယဝ်ႉ ၸင်ႇၵူၼ်းၼၼ်ႉ ပဵၼ်သတ်ႉတဝႃႇ ဢၼ်ဢသၢၵ်ႈလိပ်းမႃးဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈၵေႃႈ ၽုၵ်ႇသွမ်ႈသူၼ်ဢူးယဵၼ်ႇ ဝၢႆႇၼႃႈဝၼ်းဢွၵ်ႇ ၵႃႈတီႈဢေႇတိၼ်ႇၼၼ်ႉသေယဝ်ႉ ၶျႃးတီႈယူႇပၼ်တီႈၵူၼ်း ဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉ ၵႃႈတီႈၼၼ်ႉဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈ ႁႂ်ႈတူၼ်ႈဢၼ်ႁၢင်ႈလီ ဢၼ်လီၵိၼ် ၵူႈၸိူဝ်ႉၵူႈပိူင် ဢွၵ်ႇပဵၼ်မႃး ၵႃႈၼိူဝ်လိၼ်ၼၼ်ႉဢေႃႈ။ ၵႃႈၼႂ်းၶိုင်ႈၵၢင် သူၼ်ဢူးယဵၼ်ႇၼၼ်ႉ မီးတူၼ်ႈဢသၢၵ်ႈဢေႃႈ။ တူၼ်ႈဢၼ်ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉၵေႃႈမီးဢေႃႈ။ ၼင်ႇႁိုဝ်တၵ်းႁႂ်ႈ သူၼ်ဢူးယဵၼ်ႇၼၼ်ႉယမ်းၸိုင် ၼမ်ႉႁွင်ႈ ႁွင်ႈၼိုင်ႈ ဢွၵ်ႇလႆ ၵႃႈၼႂ်းဢေႇတိၼ်ႇၼၼ်ႉလႄႈ တႅၵ်ႇသီႇသိၵ်ႈ ပဵၼ်ၼမ်ႉႁွင်ႈသီႇႁွင်ႈ ၵႃႈတီႈၼွၵ်ႈဢူးယဵၼ်ႇၼၼ်ႉဢေႃႈ။ ၼမ်ႉႁွင်ႈပထမၸမ်ႉ လႆႈၸိုဝ်ႈဝႃႈ ၽိသုၼ်ႇဢေႃႈ။ ၼမ်ႉႁွင်ႈၼၼ်ႉ လႆလွပ်ႈမိူင်းႁႃႇဝလႃႇ ဢၼ်မီးၶမ်းတင်း ႁူတ်ႈၼမ်ႉဢေႃႈ။ ၶမ်းမိူင်းၼၼ်ႉ လီၼႃႇဢေႃႈ။ ႁၢၵ်ႈပတေႇလ တၢင်းသႅင် ၸၢႆးၶႃးယွတ်ႇၵေႃႈမီးဢေႃႈ။ ၼမ်ႉႁွင်ႈတုတိယၸမ်ႉ လႆႈၸိုဝ်ႈဝႃႈ ၵိႁုၼ်ႇဢေႃႈ။ ၼမ်ႉႁွင်ႈၼၼ်ႉ လႆၵႂႃႇမႃး တီႈႁိမ်းမိူင်းၵုသ တင်းႁူတ်ႈဢေႃႈ။ ၼမ်ႉႁွင်ႈတတိယၸမ်ႉ လႆႈၸိုဝ်ႈဝႃႈ ႁိတၵေႇလဢေႃႈ။ ၼမ်ႉႁွင်ႈၼၼ်ႉ လႆၵႂႃႇၵႃႈတီႈၽၢႆႇၼႃႈမိူင်းဢႃႇသုရိဢေႃႈ။ ၼမ်ႉႁွင်ႈၸတုတ်ႉထၸမ်ႉ လႆႈၸိုဝ်ႈဝႃႈ ဢုၽရတ်ႉဢေႃႈ။ မိူဝ်ႈၼၼ်ႉ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်ၵူၼ်းဝႆႉၵႃႈၼႂ်းသူၼ်ဢူးယဵၼ်ႇ ႁႂ်ႈလႆႈပႂ်ႉတူၺ်းပႂ်ႉႁဵတ်းဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈ ဝႆႉပိၺၢပ်ႈတီႈၵူၼ်းၼၼ်ႉလႄႈဝႃႈ၊ မႂ်းမီးဢၶႂၢင်ႉဢၼ်လႆႈၵိၼ်မၢၵ်ႇတူၼ်ႈၵႃႈဢၼ်မီး ၵႃႈၼႂ်းသူၼ်ဢူးယဵၼ်ႇၼႆႉ တင်းသဵင်ႈတင်းလူင်ယူႇဢေႃႈ။ ၵူၺ်းၵႃႈ မၢၵ်ႇတူၼ်ႈဢၼ်ႁူႉၸႅင်ႈလွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉၸိုင် မႂ်းဢမ်ႇလႆႈၵိၼ်။ ၼႂ်းဝၼ်းဢၼ်မႂ်းၵိၼ်ၼၼ်ႉ မႂ်းတၵ်းလႆႈတၢႆ ဢမ်ႇမၢၼ်ႇၶၼ်ပဵၼ်ဢေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈဝႃႈ၊ ၵူၼ်းၸၢႆးဢမ်ႇထုၵ်ႇလီယူႇၵေႃႉလဵဝ်ၵူၺ်း။ ၵဝ်တၵ်းႁဵတ်းၵေႃႉဢၼ်တၵ်းၸွႆႈၵမ်ႉၸွႆႈထႅမ် ဢၼ်ထုၵ်ႇမၼ်းၵိုင်ႇမၼ်းၼၼ်ႉလူးၵွၼ်ႇ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်လိၼ်ႁဵတ်းတိရိတ်ႉသၢၼ်ႇ ၵႃႈၼိူဝ်လိၼ် တင်းသဵင်ႈတင်းလူင် ဢိၵ်ႇတင်း ၼူၵ်ႉၵၢင်ႁၢဝ် တင်းသဵင်ႈတင်းလူင်ယဝ်ႉ ၸင်ႇဢဝ်မႃးၵႃႈတီႈၵူၼ်းသေယဝ်ႉ ႁႂ်ႈလႆႈႁူႉလွင်ႈဢၼ်ၵူၼ်းတၵ်းႁွင်ႉႁဵၵ်ႈၸိုဝ်ႈသဵင်ၶဝ် ၸိူဝ်းၼင်ႇႁိုဝ်ၼၼ်ႉဢေႃႈ။ ၸွမ်းၵႃႈၼင်ႇဢၼ်ၵူၼ်းႁွင်ႉႁဵၵ်ႈသတ်ႉတဝႃႇ ဢၼ်ဢသၢၵ်ႈလိပ်းယူႇၵႃႈမီး တင်းသဵင်ႈတင်းလူင်ၼၼ်ႉသေလႄႈ ၶဝ်မီးၸိုဝ်ႈမီးသဵင်မႃး ႁင်းၽႂ်ႁင်းမၼ်းဢေႃႈ။ ၼင်ႇၼၼ်လႄႈ ၵူၼ်းတၢင်ႇပၼ်ၸိုဝ်ႈသဵင်ပၼ် တီႈတူဝ်ယဵၼ်ႇတူဝ်ငႄႈ တင်းသဵင်ႈတင်းလူင်၊ တီႈၼူၵ်ႉၵၢင်ႁၢဝ် တင်းသဵင်ႈတင်းလူင်၊ တီႈတူဝ်ႁၢႆႉ တင်းသဵင်ႈတင်းလူင်ဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်တၵ်းၸွႆႈၵမ်ႉၸွႆႈထႅမ် ဢၼ်ထုၵ်ႇမၼ်းၵိုင်ႇမၼ်းၼၼ်ႉ ဢမ်ႇပႆႇပေႃႇပႆႇမီး။ မိူဝ်ႈၼၼ်ႉ ထႃႇဝရႃႉၽြႃးပဵၼ်ၸဝ်ႈ ႁႂ်ႈတၢင်းၼွၼ်းဢၼ်ၼူၵ်ႇၼႃႇၼၼ်ႉ တူၵ်းႁွတ်ႈၵႃႈၼိူဝ်ၵူၼ်းၸၢႆးၼၼ်ႉလႄႈ ၼႂ်းမိူဝ်ႈဢၼ်မၼ်းယင်းတိုၵ်ႉၼွၼ်းလပ်းယူႇၼၼ်ႉ မၼ်းၸဝ်ႈဢဝ်လုပ်ႇၶၢင်ႈမၼ်းလႅမ်ႈၼိုင်ႈဢွၵ်ႇသေယဝ်ႉ ႁႂ်ႈၼိူဝ်ႉပဵၼ်တၢင်တူဝ်လုပ်ႇၼၼ်ႉလႄႈ ႁႂ်ႈႁွႆးမၼ်းၶိုၼ်း ငီႇငႅၼ်ႈၵၼ်သေဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်လုပ်ႇၶၢင်ႈ ဢၼ်မၼ်းၸဝ်ႈဢဝ်ဢွၵ်ႇၵႃႈၼႂ်းၵူၼ်းၸၢႆးၼၼ်ႉသေယဝ်ႉ ႁဵတ်းပဵၼ်ၵူၼ်းယိင်းမႃးလႄႈ ဢဝ်မႃးၸူးၵႃႈတီႈၵူၼ်းၸၢႆးၼၼ်ႉဢေႃႈ။ ၵူၼ်းၸၢႆးၼၼ်ႉၵေႃႈ လၢတ်ႈလႆႈဝႃႈ တေႃႈလဵဝ်ၼႆႉ ၵေႃႉၼႆႉပဵၼ်လုပ်ႇၵဝ် ပဵၼ်ၼိူဝ်ႉၵဝ်ဢေႃႈ။ ပိူဝ်ႈဢၼ်ဢဝ်မၼ်းဢွၵ်ႇၵႃႈၼႂ်းၵူၼ်းၸၢႆးလႄႈ တၵ်းလႆႈႁွင်ႉႁဵၵ်ႈမၼ်းၵူၼ်းယိင်းဢေႃႈ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼၼ်ႉလႄႈ ၵူၼ်းၸၢႆးတၵ်းလႆႈၽၢတ်ႇယၢၼ်ၵၼ် တင်းပေႃႈမႄႈမၼ်းသေလႄႈ ႁူမ်ႈပွင်းၵၼ် တင်းမေးမၼ်းသေယဝ်ႉ သွင်ၶႃၼၼ်ႉ တၵ်းလႆႈပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ်ဢေႃႈ။ ၶဝ်ၽူဝ်မေးသွင်ၵေႃႉၼၼ်ႉ ယူႇတူဝ်ပူၺ်ယူႇသေၵေႃႈ ယႃႇဢမ်ႇႁူႉတၢင်းဢၼ်ဢူၵ်းဢၼ်ဢၢႆၵၼ်။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 3 ႁူဝ်ၶေႃႈ တၢင်းဢၼ်ၵူၼ်းလႆႈတူၵ်းသုမ်း။ ငူးၼႆႉ လၵ်းလႅမ်ၼႃႇသေ တိရိတ်ႉသၢၼ်ႇ ၵႃႈဢၼ် ထႃႇဝရႃႉၽြႃးပဵၼ်ၸဝ်ႈ ၽၢၼ်သၢင်ႈႁဵတ်းပဵၼ်မႃး တင်းသဵင်ႈတင်းလူင်ၼၼ်ႉဢေႃႈ။ မၼ်းထၢမ်တီႈၵူၼ်းယိင်းၼၼ်ႉလႄႈဝႃႈ၊ သူတၵ်းဢမ်ႇလႆႈၵိၼ် မၢၵ်ႇတူၼ်ႈဢၼ်မီးၵႃႈၼႂ်းသူၼ်ဢူးယိၼ်ႇၼႆႉ ဝႃႈၼႆ။ ၸွင်ႇၽြႃးပဵၼ်ၸဝ်ႈ မီးဢမိင်ႉဝႆႉတႄႉႁိုဝ် ဝႃႈၼင်ႇၼႆဢေႃႈ။ ၵူၼ်းယိင်းၼၼ်ႉၵေႃႈ လၢတ်ႈတီႈငူးၼၼ်ႉလႄႈဝႃႈ၊ ႁဝ်းမီးဢၶႂၢင်ႉဢၼ်လႆႈၵိၼ် မၢၵ်ႇတူၼ်ႈၵႃႈဢၼ်မီးၼႂ်းသူၼ်ဢူးယိၼ်ႇၼႆႉယူႇဢေႃႈ။ ၵူၺ်းၵႃႈ မၢၵ်ႇတူၼ်ႈဢၼ်မီးၵႃႈၼႂ်းၶိုင်ႈၵၢင်သူၼ်ဢူးယိၼ်ႇၼႆႉၸမ်ႉ ၽြႃးပဵၼ်ၸဝ်ႈ မီးဢမိင်ႉဝႆႉဝႃႈ သူယႃႇပေၵိၼ်၊ သူယႃႇပေတိူဝ်ႉပေယိပ်း၊ ပေႃးဢမ်ႇၼၼ် သူတၵ်းတၢႆဢေႃႈ ဝႃႈၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ငူးၼၼ်ႉၵေႃႈ လၢတ်ႈတီႈၵူၼ်းယိင်းၼၼ်ႉလႄႈဝႃႈ၊ သူတၵ်းတၢႆ ဢမ်ႇမၢၼ်ႇၶၼ်ပဵၼ်ဢမ်ႇၸႂ်ႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ႁူႉလွင်ႈဢၼ်ဝႃႈ ၼႂ်းဝၼ်းဢၼ်သူၵိၼ်မၢၵ်ႇၼၼ်ႉ မၢၵ်ႇတႃသူတၵ်းၽုၺ်ႇလႅင်းမႃးလႄႈ သူတၵ်းပဵၼ်မိူၼ် သူတၵ်းပဵၼ်ၸိူဝ်ႉၼင်ႇ ၽြႃးပဵၼ်ၸဝ်ႈသေယဝ်ႉ ႁူႉလွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းယိင်းၼၼ်ႉ ႁၼ်မၢၵ်ႇတူၼ်ႈၼၼ်ႉ ပဵၼ်ဢၼ်လီၵိၼ်လီၶူပ်း ဢၼ်ႁၢင်ႈလီထုၵ်ႇတႃ၊ မၢၵ်ႇတူၼ်ႈဢၼ်လီထုၵ်ႇၸႂ်ၵဵၵ်ႈၸႂ် ပုၼ်ႈဢၼ်တၵ်းႁႂ်ႈ ၺၢၼ်ႇပိင်ႇၺႃႇ ယႂ်ႇၽႄႈၼမ်မႃးၼၼ်ႉၸိုင်၊ မၼ်းဢဝ်မၢၵ်ႇတူၼ်ႈၼၼ်ႉလႄႈၵိၼ်ဢေႃႈ။ တီႈၽူဝ်မၼ်းၵေႃႈ မၼ်းဢဝ်ပၼ်လႄႈ ၽူဝ်မၼ်းၵေႃႈၵိၼ်ဢေႃႈ။ လိုၼ်းၼၼ်ႉ မၢၵ်ႇတႃသွင်ၶႃၽုၺ်ႇလႅင်းလႄႈ သွင်ၶႃႁူႉႁၼ်မႃး လွင်ႈဢၼ်ဝႃႈ ၶဝ်မီးယူႇတူဝ်ပူၺ်ၼၼ်ႉသေယဝ်ႉ၊ ၶဝ်ဢဝ်မႂ်တူၼ်ႈမၢၵ်ႇလိူဝ်ႇသၢင်းၽေႃး ယဵပ်ႉၸပ်းၵၼ်သေလႄႈ ႁဵတ်းဢၼ်ႁူမ်ႇတူဝ်ၸဝ်ႈၵဝ်ႇဢေႃႈ။ သွင်ၶႃၼၼ်ႉ ငိၼ်းသဵင်ထႃႇဝရႃႉၽြႃးပဵၼ်ၸဝ်ႈ လႄႇၵႂႃႇလႄႇမႃးယူႇၵႃႈၼႂ်းသူၼ်ဢူးယိၼ်ႇ ၼႂ်းၶိင်ႇၵၢင်ဝၼ်းဢူၼ်ႈၼၼ်ႉၸိုင်၊ သွင်ၶႃၽူဝ်မေး ဢွၼ်ၵၼ် ပၢႆႈတဵတ်ႇမႅပ်းယူႇၵႃႈၼႂ်းသူၼ် ၵႃႈၼႂ်းတူၼ်ႈမႆႉသူၼ်ဢူးယိၼ်ႇ ႁႂ်ႈလႆႈလွတ်ႈသေ ဢထၢၼ်ႇတေႃႇၸဝ်ႈဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈၵေႃႈ ႁွင်ႉၵူၼ်းၸၢႆးၼၼ်ႉလႄႈဝႃႈ၊ မႂ်းမီးၵႃႈလႂ် ဝႃႈၼင်ႇၼႆဢေႃႈ။ မၼ်းၵေႃႈ လဝ်ႈလၢတ်ႈလႄႈဝႃႈ၊ ၶႃႈၸဝ်ႈငိၼ်းသဵင်ၸဝ်ႈႁဝ်း ၵႃႈၼႂ်းသူၼ်ဢူးယိၼ်ႇလႄႈ ၵဝ်ၶႃႈၵူဝ်ႁႄ ၵွပ်ႈပိူဝ်ႈဢၼ်ၵဝ်ၶႃႈမီးယူႇတူဝ်ပူၺ်လႄႈ တဵတ်ႇမႅပ်းယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ထၢမ်လႄႈဝႃႈ၊ ၽူႈလႂ်လၢတ်ႈမႂ်း လွင်ႈဢၼ်မႂ်းယူႇတူဝ်ပူၺ်ယူႇၼၼ်ႉ၊ မႂ်းၵိၼ်မၢၵ်ႇတူၼ်ႈဢၼ်ၵဝ်ပိင်းၺၢပ်ႈဝႆႉဝႃႈ ယႃႇပေၵိၼ် ဝႃႈၼင်ႇၼႆၼၼ်ႉယဝ်ႉႁိုဝ် ဝႃႈၼင်ႇၼႆဢေႃႈ။ ၵူၼ်းၸၢႆးၼၼ်ႉၵေႃႈ လၢတ်ႈလႄႈဝႃႈ၊ ၵူၼ်းယိင်းဢၼ်ၸဝ်ႈႁဝ်းဢၢပ်ႈပၼ်တီႈၶႃႈၸဝ်ႈၼၼ်ႉ မၼ်းပၼ်မၢၵ်ႇတူၼ်ႈၼၼ်ႉတီႈၶႃႈၸဝ်ႈလႄႈ ၶႃႈၸဝ်ႈလႆႈၵိၼ်မႅၼ်ႈတီႈၶႃႈယဝ်ႉ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈၵေႃႈ ထၢမ်တီႈၵူၼ်းယိင်းၼၼ်ႉလႄႈဝႃႈ၊ မႂ်းႁဵတ်းၸိူင်ႉၼင်ႇႁိုဝ်ယဝ်ႉ။ မိူဝ်ႈဢၼ်ဝႃႈၼင်ႇၼၼ်ၸိုင် ၵူၼ်းယိင်းၼၼ်ႉၵေႃႈ လဝ်ႈလၢတ်ႈလႆႈဝႃႈ ငူးပႅတ်ႉလႅၼ်ၶႃႈၸဝ်ႈလႄႈ ၶႃႈၸဝ်ႈၵိၼ်မႅၼ်ႈတီႈၶႃႈယဝ်ႉ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈ မီးဢမိင်ႉတီႈငူးၼၼ်ႉလႄႈဝႃႈ ပိူဝ်ႈဢၼ်မႂ်းႁဵတ်းဢမူႉၼႆႉလႄႈ မႂ်းတၵ်းလႆႈၶၢမ်ႇတၢင်းၵိၼ်ႇတၢင်းဝႃႈ ၼႃႇသေတူဝ်ယဵၼ်ႇငႄႈ ဢိၵ်ႇတင်းတူဝ်ႁၢႆႉ ၵႃႈၼိူဝ်လိၼ် တင်းသဵင်ႈတင်းလူင်ဢေႃႈ။ မႂ်းတၵ်းလႆႈဢဝ်တွင်ႉလိုၼ်ႈၵႂႃႇလႄႈ ၵိၼ်မုၼ်ႈလိၼ် ယူႇၸူဝ်ႈဢသၢၵ်ႈဢေႃႈ။ ၵဝ်တၵ်းႁႂ်ႈမႂ်းတင်းၵူၼ်းယိင်း ၸိူဝ်ႉၶိူဝ်းမႂ်းတင်းၸိူဝ်ႉၶိူဝ်းၵူၼ်းယိင်း ဝႆႉတၢင်းၽိတ်းတီႈၵၼ်ဢေႃႈ။ မၼ်းတၵ်းၶိုတ်ႈႁူဝ်မႂ်းဢေႃႈ။ မႂ်းၵေႃႈတၵ်းတွတ်ႇသူၼ်ႈတိၼ်မၼ်းဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈမီးဢမိင်ႉတီႈၵူၼ်းယိင်းၼၼ်ႉလႄႈဝႃႈ ၵဝ်တၵ်းႁႂ်ႈဝေႇတၼႃႇ ဢၼ်ပႃးပတိသၼ်ႇထေႇၼၼ်ႉ ယႂ်ႇၼႃႇတီႈမႂ်းဢေႃႈ။ မႂ်းတၵ်းလႆႈၶၢမ်ႇဝေႇတၼႃႇဢၼ်ယၢပ်ႇၼႃႇၼၼ်ႉလႄႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းဢေႃႈ။ မႂ်းတၵ်းလႆႈၸွမ်းဢလူဝ်ႇၽူဝ်မႂ်းလႄႈ ၶၢမ်ႇတၢင်းဢၼ်မၼ်းဢုပ်ႉပိူင်ႇဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈမီးဢမိင်ႉတီႈၵူၼ်းၸၢႆးၼၼ်ႉလႄႈဝႃႈ ပိူဝ်ႈဢၼ်မႂ်းထွမ်ႇဢဝ်ၵႂၢမ်းမေးမႂ်းလႄႈ ၵိၼ်မၢၵ်ႇတူၼ်ႈဢၼ်ၵဝ်ပိင်းၺၢပ်ႈဝႃႈ ဢမ်ႇလႆႈၵိၼ်ၼၼ်ႉလႄႈ လိၼ်ၼႆႉ လႆႈၶၢမ်ႇတၢင်းၵိၼ်ႇတၢင်းဝႃႈ ၵွပ်ႈပိူဝ်ႈမႂ်းယဝ်ႉ။ လိၼ်တၵ်းႁႂ်ႈတူၼ်ႈၼၢမ် ၵူႈၸိူဝ်ႉၵူႈပိူင် ဢွၵ်ႇမႃးပုၼ်ႈမႂ်းဢေႃႈ။ မႂ်းတၵ်းလႆႈၵိၼ်မၢၵ်ႇ ၽၵ်းယိူဝ်ႈၽၵ်းၶဵဝ် ဢၼ်ပဵၼ်မႃးၵႃႈၼိူဝ်လိၼ်ၼၼ်ႉဢေႃႈ။ ၸူဝ်ႈဢၼ်မႂ်းပႆႇၶိုၼ်းၸူးၵႃႈတီႈလိၼ်ဢၼ်မႂ်းဢွၵ်ႇမႃးၼၼ်ႉ ႁိူဝ်ႇတၵ်းဢွၵ်ႇၵႃႈတီႈၼႃႈၽၢၵ်ႇမႂ်းလႄႈ ၸင်ႇမႂ်းတၵ်းလႆႈၵိၼ်တၢင်းၵိၼ်မႂ်းဢေႃႈ။ လွင်ႈမၼ်းၸမ်ႉ မႂ်းပဵၼ်မုၼ်ႈလိၼ်လႄႈ တၵ်းလႆႈၶိုၼ်းၵႂႃႇၸူးၵႃႈတီႈမုၼ်ႈလိၼ်ဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းၸၢႆးၼၼ်ႉ ႁွင်ႉႁဵၵ်ႈၸိုဝ်ႈမေးမၼ်းဝႃႈ ဢေးဝႃႉ ဝႃႈၼႆဢေႃႈ။ လွင်ႈမၼ်းၸမ်ႉ မၼ်းတၵ်းပဵၼ်မႄႈၵူၼ်းဢၼ်ဢသၢၵ်ႈလိပ်းယူႇ တင်းသဵင်ႈတင်းလူင်ၼၼ်ႉဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈၵေႃႈ ဢဝ်ၼင်ႁဵတ်းၶူဝ်းၼုင်ႈ ပုၼ်ႈဢႃႇတမ်ႇ ဢိၵ်ႇတင်းမေးမၼ်းၼၼ်ႉသေယဝ်ႉ ႁႂ်ႈသွင်ၶႃၼုင်ႈဢေႃႈ။ ထႃႇဝရႃႉၽြႃးၸဝ်ႈဝႃႈ တူၺ်းလူး ၵူၼ်းၼႆႉပဵၼ်ၸိူင်ႉၼင်ႇႁဝ်းသေပႃးပႃးလႄႈ ၸၢင်ႈႁူႉဢၼ်လီဢမ်ႇလီၼၼ်ႉယဝ်ႉ။ တေႃႈလဵဝ်ၼႆႉ ၵူဝ်မၼ်းတၵ်းယိုၼ်ႈမိုဝ်းမၼ်းလႄႈ ဢဝ်မၢၵ်ႇတူၼ်ႈဢသၢၵ်ႈၼၼ်ႉၵိၼ်သေယဝ်ႉ ဢသၢၵ်ႈတၵ်းလိပ်းထႃႇဝရႃႉဢေႃႈ ဝႃႈၼင်ႇၼႆသေယဝ်ႉ ၼင်ႇႁိုဝ်မၼ်းတၵ်းႁဵတ်းၵႃႈတီႈလိၼ် ဢၼ်ဢွၵ်ႇမႃးၼၼ်ႉၸိုင် ထႃႇဝရႃႉၽြႃးပဵၼ်ၸဝ်ႈ ႁႂ်ႈမၼ်းဢွၵ်ႇသေၵႃႈၼႂ်းသူၼ်ဢူးယဵၼ်ႇဢေႇတဵၼ်ႇၼၼ်ႉၵႂႃႇဢေႃႈ။ ဝၢႆးသေမၼ်းၸဝ်ႈႁေႃႈၵူၼ်းဢွၵ်ႇၵႂႃႇယဝ်ႉ မၼ်းၸဝ်ႈဢဝ်ၶေႇရုပိမ်ႇတင်းလၢပ်ႇ ဢၼ်မၢပ်ႇမႅပ်ႈၼၼ်ႉဝႆႉ ၵႃႈတီႈၽၢႆႇဝၼ်းဢွၵ်ႇ သူၼ်ဢူးယဵၼ်ႇဢေႇတဵၼ်ႇ ႁႂ်ႈလႆႈပႂ်ႉသဵၼ်ႈတၢင်းဢၼ်တၵ်းႁွတ်ႈထိုင်တူၼ်ႈဢသၢၵ်ႈၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 4 ႁူဝ်ၶေႃႈ ၵႃႇဢိၼႃႉတင်းဢႃႇပေႇလႃႉ။ လိုၼ်းၼၼ်ႉ ဢႃႇတမ်ႇ သိူၵ်ႈသမ်ႇၵၼ်တင်းမေးမၼ်း ဢေးဝႃႉလႄႈ ဢေးဝႃႉၼၼ်ႉ ပႃးပတိသၼ်ႇထေႇသေယဝ်ႉ ၵိူတ်ႇလဵင်ႉလုၵ်ႈၸၢႆး ၵႃႇဢိၼႃႉဢေႃႈ။ မၼ်းဝႃႈ ၵွပ်ႈပိူဝ်ႈ ထႃႇဝရႃႉၽြႃးၸွႆႈထႅမ်လႆႈ ၵဝ်လႆႈၵူၼ်းၸၢႆးယဝ်ႉ ဝႃႈၼႆဢေႃႈ။ ဝၢႆးၼၼ်ႉ သမ်ႉၵိူတ်ႇလဵင်ႉၼွင်ႉၸၢႆးမၼ်း ဢႃႇပေႇလႃႉဢေႃႈ။ ဢႃႇပေႇလႃႉ ပဵၼ်ၵူၼ်းလဵင်ႉသူဝ်းဢေႃႈ။ ၵႃႇဢိၼႃႉ ပဵၼ်ၵူၼ်းဢၼ်ႁဵတ်းႁႆႈႁဵတ်းၼႃးဢေႃႈ။ မိူဝ်ႈဢၼ်ၶိင်ႇမၼ်းထူၼ်ႈၼၼ်ႉ ၵႃႇဢိၼႃႉ ဢဝ်မၢၵ်ႇၼိူဝ်လိၼ်မႃး ႁႂ်ႈပဵၼ်ပုၼ်ႈဢၼ်တၵ်းပူႇၸေႃႇ ထႃႇဝရႃႉၽြႃးဢေႃႈ။ ဢႃႇပေႇလႃႉၵေႃႈ ဢဝ်တူဝ်ဢၼ်ၵိူတ်ႇလဵင်ႉဢွၼ်တၢင်းပိူၼ်ႈ ၼႂ်းၽုင်သူဝ်းမၼ်းၼၼ်ႉ ၵမ်ႈၽွင်ႈ ဢိၵ်ႇတင်း ၵွၼ်ႈၶႆၵွၼ်ႈမၼ်းသူဝ်းၼၼ်ႉမႃးဢေႃႈ။ ထႃႇဝရႃႉၽြႃး ထုၵ်ႇၸႂ်ၵဵၵ်ႈၸႂ် ဢႃႇပေႇလႃႉ တင်းပုၵ်ႈၸေႃႇမၼ်းဢေႃႈ။ ၵႃႇဢိၼႃႉ ဢိၵ်ႇတင်း ပုၵ်ႈၸေႃႇမၼ်းၸမ်ႉ မၼ်းၸဝ်ႈဢမ်ႇထုၵ်ႇၸႂ်ၵဵၵ်ႈၸႂ်။ ပိူဝ်ႈၼႆလႄႈ ၵႃႇဢိၼႃႉ ၸႂ်မႆႈၶႆႈၸႃႉ ၼႃႇလူင်လၢင်လႄႈ ၼႃႇလူႉဢေႃႈ။ ထႃႇဝရႃႉၽြႃးၵေႃႈ လၢတ်ႈတီႈၵႃႇဢိၼႃႉဝႃႈ ၵွပ်ႈပိူဝ်ႈလွင်ႈၸိူဝ်ႉၼင်ႇႁိုဝ်လႄႈ မႂ်းၸႂ်မႆႈ၊ ၵွပ်ႈပိူဝ်ႈလွင်ႈၸိူဝ်ႉၼင်ႇႁိုဝ်လႄႈ မႂ်းၼႃႈလု၊ ပေႃးမႂ်းႁဵတ်းဢၼ်လီၸိုင် မႂ်းတၵ်းဢမ်ႇလႆႈဢၶႂၢင်ႉႁိုဝ်။ ပေႃးမႂ်းဢမ်ႇႁဵတ်းဢၼ်လီၸိုင် ဢပျတ်ႈၶုပ်းမူပ်ႇ မီးယူႇႁိမ်းၽၵ်းတူမႂ်းဢေႃႈ။ ဢပျတ်ႈၼၼ်ႉ ၶႂ်ႈလႆႈမႂ်းဢေႃႈ၊ ၵူၺ်းၵႃႈ မႂ်းတၵ်းလႆႈဢုပ်ႉပိူင်ႇမၼ်းဢေႃႈ ဝႃႈၼင်ႇၼႆဢေႃႈ။ ၵႃႇဢိၼႃႉ လၢတ်ႈၵႂၢမ်းတေႃႇၵၼ်တင်းၼွင်ႉၸၢႆးမၼ်း ဢႃႇပေႇလႃႉသေယဝ်ႉ သွင်ၶႃ ၵႂႃႇႁွတ်ႈထိုင်ၵႃႈတီႈတူင်ႈၼႃးဢေႃႈ။ ၵႃႈၼႂ်းတူင်ႈၼႃးၼၼ်ႉ ၵႃႇဢိၼႃႉ ႁဵတ်းတၢင်းၽိတ်းသႂ်ႇၼွင်ႉၸၢႆးမၼ်း ဢႃႇပေႇလႃႉလႄႈ ဢဝ်ၼွင်ႉၸၢႆး ဢဝ်မၼ်းတၢႆဢေႃႈ။ ထႃႇဝရႃႉၽြႃးၵေႃႈ ထၢမ်တီႈၵႃႇဢိၼႃႉဝႃႈ ၼွင်ႉၸၢႆးမႂ်း ဢႃႇပေႇလႃႉ မီးၵႃႈလႂ် ဝႃႈၼင်ႇၼႆဢေႃႈ။ မၼ်းၵေႃႈလၢတ်ႈလႄႈဝႃႈ ၶႃႈၸဝ်ႈဢမ်ႇႁူႉၶႃႈ၊ ၶႃႈၸဝ်ႈပဵၼ်ၵေႃႉဢၼ်လူတူၺ်းၼွင်ႉၸၢႆးၶႃႈၸဝ်ႈၶႃႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈဝႃႈ မႂ်းႁဵတ်းၸိူင်ႉၼင်ႇႁိုဝ်ယဝ်ႉ။ သဵင်လိူတ်ႈၼွင်ႉၸၢႆးမႂ်း ႁွင်ႉသႅၼ်ႇႁႃၵဝ်ယူႇၵႃႈတီႈၼႂ်းလိၼ်ၼၼ်ႉ လူင်ပေႇၸႃႉၸဵမ်။ တေႃႈလဵဝ်ၼႆႉ မႂ်းလႆႈၶၢမ်ႇတၢင်းၵိၼ်တၢင်းဝႃႈ ႁေႃႈႁိပ်ႈဢွၵ်ႇသေ ၵႃႈတီႈလိၼ်ဢၼ် ဢၼ်ၽုၺ်ႇသူပ်းမၼ်း ႁႂ်ႈလႆႈၶၢမ်ႇဢဝ်လိူတ်ႈၼွင်ႉၸၢႆးမႂ်း ၵႃႈၼႂ်းမိုဝ်းမႂ်းၼၼ်ႉယဝ်ႉ။ မိူဝ်ႈဢၼ်မႂ်းႁဵတ်းၵႃႈတီႈလိၼ်ၸိုင် လိၼ်တၵ်းဢမ်ႇပၼ်မၢၵ်ႇၶဝ်ႈမဵတ်ႉၶဝ်ႈ ၸွမ်းၼင်ႇပၵတိ ပၵ်းၵဝ်ႇပိူင်ၵဝ်ႇၼၼ်ႉတီႈမႂ်း။ မႂ်းတၵ်းလႆႈပဵၼ်ၵေႃႉဢၼ်ဢွၵ်ႇပၢႆႈပိူၼ်ႈ ၵေႃႉဢၼ်လႄႇၵႂႃႇၵႃႈၵူႈတီႈၵူႈလႅၼ် ၵႃႈၼိူဝ်လိၼ်မိူင်းၼႆႉဢေႃႈ ဝႃႈၼင်ႇၼႆဢေႃႈ။ ၵႃႇဢိၼႃႉၵေႃႈ လဝ်ႈလၢတ်ႈတီႈထႃႇဝရႃႉၽြႃးလႄႈဝႃႈ ဢပျတ်ႈၶႃႈၸဝ်ႈၼႆႉ ယႂ်ႇၼႃႇ ထၢၼ်ႈပေႃးဢမ်ႇၶၢမ်ႇလႆႈတီႈၶႃႈယဝ်ႉ။ တူၺ်းသေၵမ်းတီႈၶႃႈ ဝၼ်းမိူဝ်ႈၼႆႉ ၸဝ်ႈႁဝ်းႁေႃႈၶႃႈၸဝ်ႈဢွၵ်ႇသေ ၵႃႈၼိူဝ်ၼႃႈလိၼ်တီႈၶႃႈယဝ်ႉ။ ၶႃႈၸဝ်ႈတၵ်းလႆႈၶၢမ်ႇတၢင်းဢၼ်သိူင်ႇမႅပ်း ၵႃႈတီႈၼႃႈၸဝ်ႈႁဝ်းတီႈၶႃႈယဝ်ႉ။ ၵႃႈၼိူဝ်လိၼ်မိူင်းၼႆႉၵေႃႈ တၵ်းလႆႈပဵၼ်ၵေႃႉဢၼ်ဢွၵ်ႇပၢႆႈပိူၼ်ႈ ၵေႃႉဢၼ်လႄႇၵႂႃႇၵူႈတီႈၵူႈလႅၼ်တီႈၶႃႈယဝ်ႉ။ ၵေႃႉဢၼ်ထူပ်းႁၼ်ၶႃႈၸဝ်ႈၼၼ်ႉ တၵ်းဢဝ်ၶႃႈၸဝ်ႈတၢႆတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးၵေႃႈ လၢတ်ႈတီႈမၼ်းလႄႈဝႃႈ ပိူဝ်ႈၼႆလႄႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢဝ်ၵႃႇဢိၼႃႉတၢႆၼၼ်ႉ တၵ်းလႆႈၶၢမ်ႇတၢမ်ႇဢပျတ်ႈၸဵတ်းပုၼ်ႈဢေႃႈ ဝႃႈၼင်ႇၼႆသေယဝ်ႉ ၼင်ႇႁိုဝ်ၶဝ်ၸိူဝ်းဢၼ်ထူပ်းႁၼ်ၵႃႇဢိၼႃႉၼၼ်ႉ သေၵေႃႉသေၵူၼ်း တၵ်းဢမ်ႇလႆႈဢဝ်မၼ်းတၢႆၸိုင် ထႃႇဝရႃႉၽြႃးပၼ်တီႈမၢတ်ႈတီႈတွင်းတီႈမၼ်းဢေႃႈ။ ၵႃႇဢိၼႃႉ ဢွၵ်ႇသေၵႃႈတီႈထႃႇဝရႃႉၽြႃးၵႂႃႇသေယဝ်ႉ ယူႇၵႃႈၼႂ်းမိူင်းၼေႃႇတႃႉ ၵႃႈတီႈၽၢႆႇဝၼ်းဢွၵ်ႇမိူင်းဢေႇတိၼ်ႇၼၼ်ႉဢေႃႈ။ မိူဝ်ႈၼၼ်ႉ ၵႃႇဢိၼႃႉ သိုပ်ႇသၢမ်ႇၵၼ်တင်းမေးမၼ်းလႄႈ မေးမၼ်းပႃးပတိသၼ်ႇထေႇသေယဝ်ႉ ၵိူတ်ႇလဵင်ႉဢေးၼွၵ်ႉမႃးဢေႃႈ။ ၵႃႇဢိၼႃႉၵေႃႈ တေႁဵတ်းဝဵင်းလႄႈ ၸွမ်းလူၺ်ႈၸိုဝ်ႈသဵင်လုၵ်ႈၸၢႆးမၼ်းၼၼ်ႉ ႁွင်ႉႁဵၵ်ႈၸိုဝ်ႈဝဵင်းၼၼ်ႉဝႃႈ ဝဵင်းဢေးၼွၵ်ႉဢေႃႈ။ ဢေးၼွၵ်ႉ သမ်ႉမီးလုၵ်ႈၸၢႆးဢိရတ်ႉ၊ ဢိရတ်ႉ သမ်ႉမီးလုၵ်ႈၸၢႆးမရုယေႇလ၊ မရုယေႇလ သမ်ႉမီးလုၵ်ႈၸၢႆးမသုသလ၊ မသုသလ သမ်ႉမီးလုၵ်ႈၸၢႆးလႃႇမိၵ်ႉဢေႃႈ။ လႃႇမိၵ်ႉ ဢဝ်မေးသွင်ၵေႃႉ ဢၼ်လႆႈၸိုဝ်ႈ ဢႃႇတႃႉ တင်းၸီႇယႃႉဢေႃႈ။ ဢႃႇတႃႉ ၵိူတ်ႇလဵင်ႉ ယႃႇပလႃႉဢေႃႈ။ မၼ်းပဵၼ်ပေႃႈပဵၼ်သြႃႇ ၶဝ်ၸိူဝ်းဢၼ်ယူႇၼႂ်းသုမ်ႉထဵင်လႂ် ဢိၵ်ႇတင်းၶဝ်ၸိူဝ်းဢၼ်လဵင်ႉထိင်းသူဝ်းဝူဝ်းလႂ်ၼၼ်ႉဢေႃႈ။ ၼွင်ႉၸၢႆးမၼ်း သမ်ႉလႆႈၸိုဝ်ႈ ယုပလႃႉလႄႈ ပဵၼ်ပေႃႈပဵၼ်သြႃႇ ၶဝ်ၸိူဝ်းဢၼ်ၸၢင်ႈလဵတ်းတိင်ႇ ပဝ်ႇၼႄး ၶရႃႇ တင်းသဵင်ႈတင်းလူင်ၼၼ်ႉဢေႃႈ။ ၸိလႃႉၵေႃႈ ၵိူတ်ႇလဵင်ႉ တုပလႃႉ ၵႃႇဢိၼႃႉမႃးဢေႃႈ။ မၼ်းပဵၼ်သြႃႇ ၸၢင်ႈလဵၵ်းၸၢင်ႈၶမ်း တင်းသဵင်ႈတင်းလူင်ဢေႃႈ။ ၼွင်ႉယိင်း တုပလႃႉ ၵႃႇဢိၼႃႉ သမ်ႉလႆႈၸိုဝ်ႈ ၼေႇမႃႉဢေႃႈ။ လႃႇမိတ်ႉၵေႃႈ လၢတ်ႈတီႈမေးမၼ်းၸိူဝ်းၼၼ်ႉလႄႈဝႃႈ ဢႃႇတႃႉတင်း ၸိလႃႉၶဝ်ဢိူၺ်း၊ မၢတ်ႈတွင်းၵႂၢမ်းဢၼ်ၵဝ်လၢတ်ႈၼႆႉဝႆႉတႃႉ။ မေးလႃႇမိတ်ႉၶဝ်ဢိူၺ်း၊ ထွမ်ႇငိၼ်းတႃႉ၊ ၵဝ်လႆႈဢဝ်တၢႆမႃးယဝ်ႉ ၵူၼ်းၵေႃႉၼိုင်ႈ ဢၼ်ႁဵတ်းႁႂ်ႈၵဝ်ၸဵပ်းသႅပ်ႇ။ ၽူႈ မၢဝ်ႇၵေႃႉၼိုင်ႈ ဢၼ်ႁႂ်ႈၵဝ်တိူဝ်ႉမၢတ်ႇၼၼ်ႉယဝ်ႉ။ ပေႃးၵႃႇဢိၼႃႉ လႆႈၶၢမ်ႇတွပ်ႇတႅၼ်း ၸဵတ်းပုၼ်ႈၸိုင် လႃႇမိတ်ႉ တၵ်းလႆႈၶၢမ်ႇတွပ်ႇတႅၼ်း 77 ပုၼ်ႈဢေႃႈ ဝႃႈၼင်ႇၼႆဢေႃႈ။ ဢႃႇတမ်ႇၵေႃႈ သမ်ႉသိုပ်ႇသၢမ်ႇၵၼ်တင်းမေးမၼ်းသေယဝ်ႉ ၵိူတ်ႇလဵင်ႉလုၵ်ႈၸၢႆးမႃးလႄႈ ႁွင်ႉႁဵၵ်ႈၸိုဝ်ႈ သေႇထႃႉဢေႃႈ။ လွင်ႈမၼ်းၸမ်ႉ မၼ်းဝႃႈ ၽြႃးပဵၼ်ၸဝ်ႈ ၶၢၼ်းဝႆႉ ၸိူဝ်ႉၶိူဝ်းတၢင်ႇၸိူဝ်ႉတၢင်ႇၶိူဝ်း ႁႂ်ႈပဵၼ်တၢင်တူဝ် ဢႃႇပေႇလႃႉ ပုၼ်ႈၵဝ်ၶႃႈ ၵွပ်ႈပိူဝ်ႈဢၼ်ၵႃႇဢိၼႃႉ ဢဝ်မၼ်းတၢႆၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ သေႇထႃႉၵေႃႈ မီးလုၵ်ႈၸၢႆး ႁွင်ႉႁဵၵ်ႈၸိုဝ်ႈ ဢေႇၼုတ်ႉဢေႃႈ။ ၼႂ်းၶိင်ႇၵႃႇလၼၼ်ႉ ၶဝ်ၸႃႉႁွင်ႉႁႃ ၼႃႇမႃႉ ၸိုဝ်ႈသဵင် ထႃႇဝရႃႉၽြႃးဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 5 ႁူဝ်ၶေႃႈ ၸိူဝ်ႉၶိူဝ်းဢႃႇတမ်ႇ တေႃႇၼူဝ်းဢႃႇ။ ၵၼၢၼ်းဢွၼ်ႇ 1 တေႃႇထိုင် 32။ ၸရၢင်း ၸူဝ်ႈလုၵ်ႈပၢၼ်လၢၼ် ၸိူဝ်ႉၶိူဝ်းဢႃႇတမ်ႇၸမ်ႉ၊ ၼႂ်းဝၼ်းဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၵူၼ်းၼၼ်ႉ မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မၼ်း ၸွမ်းၼင်ႇပုင်ႇႁၢင်ႈၽၢင်တူဝ်ၸဝ်ႈၵဝ်ႇဢေႃႈ။ မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵူၼ်းၸၢႆးလႄႈ ၵူၼ်းယိင်းလႄႈ ပၼ်တၢင်းလီတီႈၶဝ်ဢေႃႈ။ ၼႂ်းဝၼ်းဢၼ်မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၶဝ်ၼၼ်ႉ မၼ်းၸဝ်ႈ ႁွင်ႉႁဵၵ်ႈၸိုဝ်ႈၶဝ်ဝႃႈ ၵူၼ်း ၼႆဢေႃႈ။ မိူဝ်ႈဢႃႇတမ်ႇ ဢသၢၵ်ႈလႆႈ 130 ပီၼၼ်ႉ မၼ်းမီးလုၵ်ႈၸၢႆး မိူၼ်ၼင်ႇပုင်ႇႁၢင်ႈမၼ်း ႁၢင်ႈၽၢင် ဢၼ်လဵဝ်ၵၼ်တင်းမၼ်းလႄႈ ႁွင်ႉႁဵၵ်ႈၸိုဝ်ႈမၼ်းဝႃႈ သေႇထႃႉဢေႃႈ။ ဝၢႆးသေမီးသေႇထႃႉၼၼ်ႉ ဢႃႇတမ်ႇ ဢသၢၵ်ႈထူၼ်ႈ 800 ပီလႄႈ သမ်ႉမီးလုၵ်ႈၸၢႆးလႂ် တင်းလုၵ်ႈယိင်းလႂ်ဢေႃႈ။ ဢႃႇတမ်ႇ ဢသၢၵ်ႈတဵမ် 930 ပီလႄႈ တၢႆသေဢေႃႈ။ သေႇထႃႉၼၼ်ႉ ဢသၢၵ်ႈလႆႈ 105 ပီလႄႈ မီးလုၵ်ႈၸၢႆး ဢေႇၼုတ်ႉဢေႃႈ။ ဝၢႆးသေမီးဢေႇၼုတ်ႉယဝ်ႉ သေႇထႃႉ ဢသၢၵ်ႈလိပ်းထူၼ်ႈ 807 ပီလႄႈ သမ်ႉမီးလုၵ်ႈၸၢႆးလႂ် တင်းလုၵ်ႈယိင်းလႂ်ဢေႃႈ။ သေႇထႃႉ ဢသၢၵ်ႈတဵမ် 912 ပီလႄႈ တၢႆသေဢေႃႈ။ ဢေႇၼုတ်ႉၼၼ်ႉ ဢသၢၵ်ႈလႆႈ 90 ပီလႄႈ မီးလုၵ်ႈၸၢႆး ၵႃႇဢိၼၼ်ႇဢေႃႈ။ ဝၢႆးသေမီးၵႃႇဢိၼၼ်ႇၼၼ်ႉယဝ်ႉ ဢေႇၼုတ်ႉ ဢသၢၵ်ႈလိပ်းထူၼ်ႈ 815 ပီလႄႈ သမ်ႉမီးလုၵ်ႈၸၢႆးတင်းလုၵ်ႈယိင်းလႂ်ဢေႃႈ။ ဢေႇၼုတ်ႉ ဢသၢၵ်ႈတဵမ် 905 ပီလႄႈ တၢႆသေဢေႃႈ။ ၵႃႇဢိၼၼ်ႇၼၼ်ႉ ဢသၢၵ်ႈလႆႈ 70 ပီလႄႈ မီးလုၵ်ႈၸၢႆး မႁႃႇလေႇလေႇလႃႉဢေႃႈ။ ဝၢႆးသေမီးမႁႃႇလေႇလေႇလႃႉၼၼ်ႉ ၵႃႇဢိၼၼ်ႇ ဢသၢၵ်ႈလိပ်းယူႇထူၼ်ႈ 840 ပီလႄႈ သမ်ႉမီးလုၵ်ႈၸၢႆးလႂ် တင်းလုၵ်ႈယိင်းလႂ်ဢေႃႈ။ ၵႃႇဢိၼၼ်ႇ ဢသၢၵ်ႈတဵမ် 910 ပီလႄႈ တၢႆသေဢေႃႈ။ မႁႃႇလေႇလေႇလႃႉၼၼ်ႉ ဢသၢၵ်ႈလႆႈ 65 ပီလႄႈ မီးလုၵ်ႈၸၢႆး ယႃႇရိတ်ႉဢေႃႈ။ ဝၢႆးသေမီးယႃႇရိတ်ႉၼၼ်ႉ မႁႃႇလေႇလေႇလႃႉ ဢသၢၵ်ႈလိပ်းထူၼ်ႈ 830 ပီလႄႈ သမ်ႉမီးလုၵ်ႈၸၢႆးလႂ် တင်းလုၵ်ႈယိင်းလႂ်ဢေႃႈ။ မႁႃႇလေႇလေႇလႃႉ ဢသၢၵ်ႈတဵမ် 895 ပီလႄႈ တၢႆသေဢေႃႈ။ ယႃႇရိတ်ႉၼၼ်ႉ ဢသၢၵ်ႈလႆႈ 162 ပီလႄႈ မီးလုၵ်ႈၸၢႆး ဢေးၼွၵ်ႉဢေႃႈ။ ဝၢႆးသေမီးဢေးၼွၵ်ႉၼၼ်ႉ ယႃႇရိတ်ႉ ဢသၢၵ်ႈလိပ်းထူၼ်ႈ 800 ပီလႄႈ သမ်ႉမီးလုၵ်ႈၸၢႆးလႂ် တင်းလုၵ်ႈယိင်းလႂ်ဢေႃႈ။ ယႃႇရိတ်ႉ ဢသၢၵ်ႈတဵမ် 962 ပီလႄႈ တၢႆသေဢေႃႈ။ ဢေးၼွၵ်ႉၼၼ်ႉ ဢသၢၵ်ႈလႆႈ 65 ပီလႄႈ မီးလုၵ်ႈၸၢႆး မထုသလႃႉဢေႃႈ။ ဝၢႆးသေမီးမထုသလႃႉယဝ်ႉ ဢေးၼွၵ်ႉ ၵႂႃႇၵႂႃႇမႃးမႃး လူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ 300 ပီတဵမ်တဵမ် 300 ပီတဵမ်တဵမ်လႄႈ သမ်ႉမီးလုၵ်ႈၸၢႆးလႂ် တင်းလုၵ်ႈယိင်းလႂ်ဢေႃႈ။ ဢေးၼွၵ်ႉ ဢသၢၵ်ႈတဵမ် 365 ပီဢေႃႈ။ ဢေးၼွၵ်ႉၼၼ်ႉ ၵႂႃႇၵႂႃႇမႃးမႃး လူၺ်ႈၵၼ်တင်းၽြႃး ပဵၼ်ၸဝ်ႈဢေႃႈ။ လိုၼ်းၼၼ်ႉ မၼ်းဢမ်ႇမီး လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ သိမ်းဢဝ်မၼ်းဢေႃႈ။ မထုသလႃႉၼၼ်ႉ ဢသၢၵ်ႈလႆႈ 187 ပီလႄႈ မီးလုၵ်ႈၸၢႆး လႃႇမိတ်ႉဢေႃႈ။ ဝၢႆးသေမီးလႃႇမိတ်ႉၼၼ်ႉ မထုသလႃႉ ဢသၢၵ်ႈလိပ်းထူၼ်ႈ 782 ပီလႄႈ သမ်ႉမီးလုၵ်ႈၸၢႆးလႂ်တင်းလုၵ်ႈယိင်းလႂ်ဢေႃႈ။ မထုသလႃႉ ဢသၢၵ်ႈတဵမ် 969 ပီလႄႈ တၢႆသေဢေႃႈ။ လႃႇမိတ်ႉၼၼ်ႉ ဢသၢၵ်ႈလႆႈ 182 ပီလႄႈ မီးလုၵ်ႈၸၢႆးဢေႃႈ။ မၼ်းႁွင်ႉႁဵၵ်ႈၸိုဝ်ႈလုၵ်ႈၸၢႆးၼၼ်ႉဝႃႈ ၼူဝ်းဢႃႇ ဝႃႈၼႆလႄႈဝႃႈ ၵေႃႉၼႆႉၸမ်ႉ တၵ်းပဵၼ်ၵေႃႉဢၼ် တၵ်းႁႂ်ႈႁဝ်းသၢၵ်ႈသႃႇလွင်ႈၵၢၼ်ငၢၼ်းႁဝ်း ဢိၵ်ႇတင်း တၢင်းဢၼ်ႁဝ်းဢဝ်မိုဝ်းႁဵတ်းသၢင်ႈ ယၢပ်ႇၽိုတ်ႇၼႃႇ ၵွပ်ႈပိူဝ်ႈလိၼ်ဢၼ်ထႃႇဝရႃႉၽြႃးၵိၼ်ဝႃႈဝႆႉၼၼ်ႉဢေႃႈ။ ဝၢႆးသေမီးလုၵ်ႈၸၢႆးၼူဝ်းဢႃႇၼၼ်ႉ လႃႇမိတ်ႉ ဢသၢၵ်ႈလိပ်းထူၼ်ႈ 595 ပီလႄႈ သမ်ႉမီးလုၵ်ႈၸၢႆးလႂ်တင်းလုၵ်ႈယိင်းလႂ်ဢေႃႈ။ လႃႇမိတ်ႉ ဢသၢၵ်ႈတဵမ် 777 ပီလႄႈ တၢႆသေဢေႃႈ။ ၼူဝ်းဢႃႇၼၼ်ႉ ဢသၢၵ်ႈလႆႈ 500 ပီဢေႃႈ။ ၼူဝ်းဢႃႇ မီးလုၵ်ႈၸၢႆး သေႇမႃႉ ႁႃႇမႃႉ တင်း ယႃႇၽႅတ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 6 ႁူဝ်ၶေႃႈ ၼမ်ႉထူမ်ႈမိူင်းၵူၼ်း ၵၼၢၼ်းဢွၼ်ႇ 1 တေႃႇထိုင် 22။ မိူဝ်ႈဢၼ်ၵူၼ်းတင်းလၢႆ ယႂ်ႇၽႄႈၼမ်ၶိုၼ်ႈမႃး ၵႃႈၼိူဝ်ၼႃႈလိၼ်ၼၼ်ႉၸိုင် ၶဝ်လႆႈလုၵ်ႈယိင်းဢေႃႈ။ လုၵ်ႈၸၢႆးၽြႃးပဵၼ်ၸဝ်ႈတင်းလၢႆ ႁၼ်လွင်ႈဢၼ်လုၵ်ႈယိင်းၵူၼ်းၸိူဝ်းၼၼ်ႉ ႁၢင်ႈလီလႄႈ ဢွၼ်ၵၼ်ဢဝ်ၸွမ်းၵႃႈၼင်ႇဢလူဝ်ႇတူဝ်ၸဝ်ႈၵဝ်ႇမီးၼၼ်ႉဢေႃႈ။ ထႃႇဝရႃႉၽြႃးဝႃႈ၊ ဝိၺိၺ်ႇၵဝ် တၵ်းဢမ်ႇလႆႈတီႈယူႇ ၵႃႈၼိူဝ်ၵူၼ်းသေႇသေႇ။ လွင်ႈမၼ်းၸမ်ႉ ၵူၼ်းၸမ်ႉပဵၼ်ၼိူဝ်ႉဢေႃႈ။ ဢသၢၵ်ႈမၼ်းၵေႃႈယႂ်ႇ သၢၵ်ႈမၼ်းၵေႃႈ ႁႂ်ႈယၢဝ်း 120 ပီသေ ဝႃႈၼင်ႇၼႆဢေႃႈ။ မိူဝ်ႈၵႃႇလယၢမ်းၼၼ်ႉ ၵႃႈၼိူဝ်လိၼ်မိူင်းၼႆႉ မီးၵူၼ်းဢၼ်တူဝ်ယႂ်ႇႁႅင်းယႂ်ႇၼၼ်ႉ ၵမ်ႈၽွင်ႈဢေႃႈ။ လိုၼ်းၼၼ်ႉၵေႃႈ လုၵ်ႈၸၢႆးၽြႃးပဵၼ်ၸဝ်ႈၸိူဝ်းၼၼ်ႉ သိူၵ်ႈသမ်ႇၵၼ်တင်းလုၵ်ႈယိင်းၵူၼ်းတင်းလၢႆလႄႈ လုၵ်ႈဢၼ်လႆႈမႃးၼၼ်ႉ ပဵၼ်ၵူၼ်းဢၼ်ႁႅင်းယႂ်ႇ ၵူၼ်းဢၼ်သႃႇႁူင်ႁၢင်း ၸႃႉၸဵမ်မိူဝ်ႈၶိင်ႇၵႃႇလဢွၼ်ၼႆႉၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ႁူႉႁၼ်လွင်ႈဢပျတ်ႈၵူၼ်း ၵႃႈၼိူဝ်လိၼ်မိူင်းၼႆႉ ယႂ်ႇၼႃႇလႄႈ တၢင်းၵႅမ်ႇတၢင်းပွင် ႁူဝ်ၸႂ်ၵူၼ်း ၵႃႈမီးတင်းသဵင်ႈတင်းလူင် ပဵၼ်ဢၼ်ႁၢႆႉယုတ်ႈၵူၺ်းၵူၺ်း ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇၶၢတ်ႇၼၼ်ႉလႄႈ မၼ်းၸဝ်ႈမႆႈၸႂ်လူၺ်ႈလွင်ႈဢၼ်ႁဵတ်းပဵၼ်ၵူၼ်း ၵႃႈၼိူဝ်လိၼ်မိူင်းၼႆႉလႄႈ ႁူဝ်ၸႂ်မၼ်းၸဝ်ႈ မႆႈႁွၼ်ႉယူႇဢေႃႈ။ ထႃႇဝရႃႉၽြႃးၵေႃႈဝႃႈ၊ ၵဝ်တၵ်းယႃႉၽဵဝ်ႈပႅတ်ႈ ၵူၼ်းဢၼ်ၵဝ်ၽၢၼ်ႇသၢင်ႈႁဵတ်းပဵၼ်မႃး ၸႃႉၸဵမ်တူဝ်ထိူၼ်ႇလႂ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇ ၸၢင်ႈၵၢၼ်းလႂ် ၼူၵ်ႉၵၢင်ႁၢဝ်လႂ်သေ ၵႃႈၼိူဝ်ၼႃႈလိၼ်ၼႆႉဢေႃႈ။ လွင်ႈမၼ်းၸမ်ႉ ၵဝ်ၶုၵ်းၸႂ်လႆႈ မႆႈၸႂ်လူၺ်ႈလွင်ႈဢၼ်ၵဝ်ႁဵတ်းပဵၼ်ၶဝ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼူဝ်းဢႃႇၸမ်ႉ ပဵၼ်ၵေႃႉဢၼ်ထူပ်းၵျေးၸူး သိုဝ်ႈၼႃႈတႂ်ႈတႃ ထႃႇဝရႃႉၽြႃးဢေႃႈ။ ဢထုပ်ႉပတိ လွင်ႈၼူဝ်းဢႃႇၼၼ်ႉၸမ်ႉ ၼူဝ်းဢႃႇၼၼ်ႉ ပဵၼ်ၵေႃႉဢၼ်သိုဝ်ႈတေႃႇ ၵေႃႉဢၼ်ၸေးၸုမ်ႇ ၵႃႈၼႂ်းမဵဝ်းၸိူဝ်ႉၶိူဝ်းမၼ်းဢေႃႈ။ ၼူဝ်းဢႃႇၼၼ်ႉ ၵႂႃႇၵႂႃႇမႃးမႃး လူၺ်ႈၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၼူဝ်းဢႃႇၼၼ်ႉ မီးလုၵ်ႈၸၢႆးသၢမ်ၵေႃႉ ဢၼ်ဝႃႈ သေႇမႃႉ ႁႃႇမႃႉ တင်း ယႃႇၽႅတ်ႉဢေႃႈ။ မိူဝ်ႈၼၼ်ႉ လိၼ်မိူင်းၼႆႉ တူႇၼဝ်ႈယူႇ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ လိၼ်မိူင်းၼႆႉ တဵမ်ဝႆႉတင်းဢမုဢထမ်ႇမဢေႃႈ။ ၽြႃးပဵၼ်ၸဝ်ႈ တူၺ်းလိၼ်မိူင်းလႄႈ ႁၼ်လွင်ႈဢၼ်တူႇၼဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ၵူၼ်းၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင် ႁွတ်ႈထိုင်တၢင်းဢၼ်တူႇၼဝ်ႈယဝ်ႉ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ လၢတ်ႈတီႈၼူဝ်းဢႃႇၼၼ်ႉဝႃႈ၊ တီႈသုတ်းတီႈၵွႆ သတ်ႉတဝႃႇတင်းသဵင်ႈတင်းလူင် ပေႃႇမႃးၵႃႈတီႈၽၢႆႇၼႃႈၵဝ်ယဝ်ႉ။ လိၼ်မိူင်းၼႆႉ တဵမ်ဝႆႉတင်းဢထမ်ႇမႃႉ ၵွပ်ႈပိူဝ်ႈၶဝ်ၼၼ်ႉယဝ်ႉ။ တူၺ်းလူး၊ ၵဝ်တၵ်းယႃႉၽဵဝ်ႈၶဝ်ပႅတ်ႈ လူၺ်ႈၵၼ်တင်းလိၼ်မိူင်းဢေႃႈ။ ပုၼ်ႈမႂ်းၸမ်ႉ ဢဝ်မႆႉၵူဝ်ႇၽရႃႉလႄႈ ႁဵတ်းႁိူဝ်းသၢင်ႇၽေႃးတႃႉ။ ၵႃႈတီႈၽၢႆႇမႂ်း မၼ်းၵေႃႈႁဵတ်းပဵၼ်လုၵ်ႈ ပဵၼ်လုၵ်ႈဝႆႉတႃႉ။ ၵႃႈတီႈၽၢႆႇၼႂ်းမၼ်းၵေႃႈႁဵတ်းပဵၼ်လုၵ်ႈဝႆႉတႃႉ။ ဢဝ်ယၢင်ပႅၵ်ႇတႃး ၵႃႈတီႈၽၢႆႇၼွၵ်ႈ ၵႃႈတီႈၽၢႆႇၼႂ်း တင်းသဵင်ႈတင်းလူင်တႃႉ။ ပုင်ႇႁၢင်ႈႁိူဝ်းသၢင်ႇၽေႃး ဢၼ်တၵ်းလႆႈႁဵတ်းၸမ်ႉ ၼႃႈယၢဝ်းမၼ်း တၵ်းလႆႈမီး 300 သွၵ်ႇ၊ ၼႃႈပွတ်းမၼ်း 50 သွၵ်ႇ၊ ဢၼ်သုင်မၼ်း 30 သွၵ်ႇဢေႃႈ။ ႁူးပုၼ်ႈဢၼ်တၵ်းလႅင်းၵေႃႈ တၵ်းလႆႈႁဵတ်းဢေႃႈ။ ႁူးဢၼ်တၵ်းလႆႈႁဵတ်း မီးသွၵ်ႇၼိုင်ႈ ၵႃႈၼိူဝ်ဢေႃႈ။ ၵႃႈတီႈပႅမ်ႉႁိူဝ်းသၢင်ႇၽေႃးၼႆႉ ၽၢႆႇၼိုင်ႈ တၵ်းလႆႈႁဵတ်းၽၵ်းတူဢေႃႈ။ တၵ်းလႆႈႁဵတ်းႁႂ်ႈမီးႁၢၼ်ႉတႂ်ႈ ႁၢၼ်ႉၵၢင် ႁၢၼ်ႉၼိူဝ် သၢမ်ႁၢၼ်ႉဢေႃႈ။ ၵဝ်တၵ်းႁႂ်ႈၼမ်ႉထူမ်ႈလိၼ်မိူင်း ႁႂ်ႈလႆႈယႃႉၽဵဝ်ႈပႅတ်ႈ သတ်ႉတဝႃႇ ဢၼ်ဢသၢၵ်ႈလိပ်းယူႇ ၵႃႈတီႈ ၵႃႈမီးတင်းသဵင်ႈတင်းလူင်သေ ၵႃႈတႂ်ႈၽႃႉၵၢင်ႁၢဝ်လႄႈ ၵႃႈဢၼ်မီးၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင် တၵ်းလႆႈတၢႆဢေႃႈ။ တီႈမႂ်းၸမ်ႉ ၵဝ်တၵ်းႁႂ်ႈပတိၺၢၼ်ႇၵဝ်တႄႇဢေႃႈ။ ၸႃႉတဵမ်မႂ်းလႄႈ လုၵ်ႈၸၢႆးမႂ်း မေးမႂ်း တင်းလုၵ်ႈပႂ်ႉမႂ်းတင်းလၢႆ တၵ်းလႆႈၶဝ်ႈၵႃႈၼႂ်းႁိူဝ်းသၢင်ႇၽေႃးၼၼ်ႉဢေႃႈ။ ၵႃႈၼႂ်းတိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇ ၵူႈၸိူဝ်ႉၵူႈပိူင်ၼၼ်ႉၵေႃႈ မႂ်းတၵ်းလႆႈဢဝ်တူဝ်ပေႃႈတူဝ်မႄႈ ၵူပ်ႉၵူႈၵၼ်လႄႈ သွင်ႇသႂ်ႇ ၵႃႈၼႂ်းႁိူဝ်းသၢင်ႇၽေႃး ႁႂ်ႈၶဝ်လႆႈဢသၢၵ်ႈလိပ်း ၶျၢမ်းသႃႇလူၺ်ႈၵၼ်တင်းမႂ်းဢေႃႈ။ ၼူၵ်ႉလႂ်ၵေႃႈ မဵဝ်းလႂ်မဵဝ်းၼၼ်ႉ၊ တူဝ်ထိူၼ်ႇလႂ်ၵေႃႈ မဵဝ်းလႂ်မဵဝ်းၼၼ်ႉ၊ တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းၵၼ်လႂ်ၵေႃႈ မဵဝ်းလႂ်မဵဝ်းၼၼ်ႉ၊ တူဝ်ပေႃႈတူဝ်မႄႈ ၵူပ်ႉၵူႈၵၼ်လႄႈ တၵ်းဢွၼ်ၵၼ်မႃးၸူးၵႃႈတီႈမႂ်း ႁႂ်ႈဢသၢၵ်ႈလႆႈလိပ်းၶျၢမ်းသႃႇဢေႃႈ။ မႂ်းတၵ်းလႆႈဢဝ်တၢင်းၵိၼ်ဢၼ်လီၵိၼ် ၵူႈၸိူဝ်ႉၵူႈပိူင်ၼၼ်ႉ ၸုသိမ်းဝႆႉတီႈမႂ်းဢေႃႈ။ တၵ်းပဵၼ်ပုၼ်ႈဢၼ်တူဝ်မႂ်းတၵ်းၵိၼ် ဢိၵ်ႇတင်းပုၼ်ႈတိရိတ်ႉသၢၼ်ႇတင်းလၢႆ တၵ်းၵိၼ်ဢေႃႈ ဝႃႈၼင်ႇၼႆဢေႃႈ။ ၸွမ်းၵႃႈၼင်ႇဢၼ်မၼ်းၸဝ်ႈသင်ႇလၢတ်ႈဝႆႉၼၼ်ႉ ၼူဝ်းဢႃႇၵေႃႈ ႁဵတ်းၸွမ်းဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 7 ၵၼၢၼ်းဢွၼ်ႇ 1 တေႃႇထိုင် 24။ ဝၢႆးၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉသင်ႇလၢတ်ႈဝႆႉတီႈၼူဝ်းဢႃႇၼၼ်ႉထႅင်ႈလႄႈဝႃႈၸမ်ႉ၊ ပိူဝ်ႈဢၼ်ၵဝ်ႁူႉႁၼ်လွင်ႈဢၼ်မႂ်းသိုဝ်ႈတေႃႇ မႂ်းသိုဝ်ႈတေႃႇၵႃႈတီႈၽၢႆႇၼႃႈၵဝ် ၵႃႈၼႂ်းမဵဝ်းၸိူဝ်ႉၶိူဝ်းၵႃႇလႃႉမဵဝ်းလဵဝ်ၼႆႉလႄႈ ၸႃႉၸဵမ်မႂ်း ဢိၵ်ႇတင်းၵူၼ်းႁိူၼ်းၵူၼ်းယေးမႂ်း ဢွၼ်ၵၼ်ၶဝ်ႈၵႃႈၼႂ်းႁိူဝ်းသၢင်ႇၽေႃးတႃႉ။ ၼင်ႇႁိုဝ်ၸိူဝ်ႉၶိူဝ်းတိရိတ်ႉသၢၼ်ႇ တၵ်းဢသၢၵ်ႈလိပ်းလႄႈ သိုပ်ႇၵႂႃႇမိူဝ်းၼႃႈ ၵႃႈၼိူဝ်ၼႃႈလိၼ်မိူင်းၼႆႉၸိုင်၊ မႂ်းတၵ်းလႆႈဢဝ်တူဝ်မဵဝ်းဢၼ်မူတ်းသႂ် ယေးမဵဝ်း တူဝ်ပေႃႈတူဝ်မႄႈ ၸဵတ်းၵူႈ၊ တူဝ်မဵဝ်းဢၼ်ဢမ်ႇမူတ်းသႂ် ယေးမဵဝ်း တူဝ်ပေႃႈတူဝ်မႄႈ သွင်ၵူႈ၊ ၼူၵ်ႉၵၢင်ႁၢဝ် ယေးမဵဝ်း တူဝ်ပေႃႈတူဝ်မႄႈ ၸဵတ်းၵူႈ သိမ်းဝႆႉတီႈမႂ်းဢေႃႈ။ လွင်ႈမၼ်းၸမ်ႉ ၸႃႉၸဵမ်မိူဝ်ႈၼႆႉၵႂႃႇမိူဝ်းၼႃႈ တေႃႇထိုင်ႁွတ်ႈ 7 ဝၼ်း ၵဝ်တၵ်းႁႂ်ႈၽူၼ်တူၵ်းၵႃႈၼိူဝ်လိၼ်မိူင်းၼႆႉ 40 ဝၼ်း 40 ၶိုၼ်းတဵမ်တဵမ်ဢေႃႈ။ ၵဝ်တၵ်းယႃႉၽဵဝ်ႈပႅတ်ႈ သတ်ႉတဝႃႇ ဢၼ်ၵဝ်ႁဵတ်းပဵၼ်ၵႃႈမီး တင်းသဵင်ႈတင်းလူင်သေ ၵႃႈၼိူဝ်ၼႃႈလိၼ်မိူင်းၼႆႉဢေႃႈ ဝႃႈၼင်ႇၼႆဢေႃႈ။ ၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉၼၼ်ႉ ၼူဝ်းဢႃႇႁဵတ်းၸွမ်းဢေႃႈ။ မိူဝ်ႈဢၼ်မၼ်းၸဝ်ႈႁႂ်ႈၼမ်ႉထူမ်ႈမိူင်းၼၼ်ႉ ၼူဝ်းဢႃႇဢသၢၵ်ႈလႆႈ 600 ပီဢေႃႈ။ ၼူဝ်းဢႃႇ ဢိၵ်ႇတင်းလုၵ်ႈၸၢႆးမၼ်း မေးမၼ်း တင်းလုၵ်ႈပႂ်ႉမၼ်းတင်းလၢႆ ဢွၼ်ၵၼ်ၶဝ်ႈၵႃႈၼႂ်းႁိူဝ်းသၢင်ႇၽေႃး ၵွပ်ႈပိူဝ်ႈတၢင်းဢၼ်ၼမ်ႉထူမ်ႈမိူင်းၼၼ်ႉလႄႈ ၵႃႈၼင်ႇဢၼ်ၽြႃးပဵၼ်ၸဝ်ႈသင်ႇလၢတ်ႈဝႆႉၼၼ်ႉ။ ၵႃႈၼႂ်းတူဝ်ဢၼ်မူတ်းသႂ်လႂ်၊ ၵႃႈၼႂ်းတူဝ်ဢၼ်ဢမ်ႇမူတ်းသႂ်လႂ်၊ ၵႃႈၼႂ်းၼူၵ်ႉလႂ်၊ ၵႃႈၼႂ်းတိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ်လႂ်၊ တူဝ်ပေႃႈတူဝ်မႄႈ ၵူပ်ႉ ၵူႈၵၼ်လႄႈ ဢွၼ်ၵၼ်ၶဝ်ႈၸူးၵတိ တီႈၼူဝ်းဢႃႇ ၵႃႈၼႂ်းႁိူဝ်းသၢင်ႇၽေႃးၼၼ်ႉဢေႃႈ။ မိူဝ်ႈဢၼ်ပူၼ်ႉသေ 7 ဝၼ်းယဝ်ႉၼၼ်ႉၸိုင် ၼမ်ႉဢၼ်ထူမ်ႈမိူင်းၼၼ်ႉ ပေႃႇပဵၼ်မႃး ၵႃႈၼိူဝ်လိၼ်မိူင်းဢေႃႈ။ ၼႂ်းဝၼ်းၼၼ်ႉ ဢသၢၵ်ႈၼူဝ်းဢႃႇ ထူၼ်ႈထိုင် 600 ပီ လိူၼ်တုတိယ 17 ဝၼ်းၼၼ်ႉ ၶူးၼမ်ႉ ၶုမ်ၼမ်ႉ ဢၼ်မီးၵႃႈၼႂ်းတီႈဢၼ်လိုၵ်ႉဢၼ်လမ်ႇ ဢၼ်ယႂ်ႇၵႂၢင်ႈၼႃႇၼၼ်ႉ ၵႃႈမီးတင်းသဵင်ႈတင်းလူင် လူႉလႅဝ်ဢွၵ်ႇၼမ်ႉလႄႈ ႁူးၼမ်ႉ ၵႃႈၼိူဝ်ၵၢင်ႁၢဝ်တင်းလၢႆၵေႃႈ ၽုၺ်ႇပိုတ်ႇသေယဝ်ႉ ၽူၼ်တူၵ်းၵႃႈၼိူဝ်လိၼ်မိူင်း 40 ဝၼ်း 40 ၶိုၼ်း တဵမ်တဵမ်ဢေႃႈ။ ၼႂ်းဝၼ်းၼၼ်ႉ ၸႃႉၸဵမ်ၼူဝ်းဢႃႇ တင်းမေးမၼ်း လုၵ်ႈၸၢႆးမၼ်းသၢမ်ၵေႃႉ ဢၼ်ပဵၼ် သေႇမ ႁႃႇမ ယႃႇၽႅတ်ႉ တင်းလုၵ်ႈပႂ်ႉမၼ်းသၢမ်ၵေႃႉ ဢိၵ်ႇတင်း မဵဝ်းတူဝ်ႁၢႆႉ တူဝ်ယဵၼ်ႇငႄႈ မဵဝ်းတိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းၵႃႈၼိူဝ်လိၼ် မဵဝ်းၵႆႇမဵဝ်းၼူၵ်ႉ ဢၼ်ၸၢင်ႈမိၼ်ၸိူဝ်းၼၼ်ႉ ဢွၼ်ၵၼ်ၶဝ်ႈၵႃႈၼႂ်းႁိူဝ်းသၢင်ႇၽေႃးဢေႃႈ။ ၵႃႈၼႂ်းသတ်ႉတဝႃႇ ဢသၢၵ်ႈလိပ်းယူႇၵူႈမဵဝ်းၼၼ်ႉ ပဵၼ်ၵူပ်ႉပဵၼ်ၵူႈသေလႄႈ ဢွၼ်ၵၼ်ၶဝ်ႈၸူးၵၼ်ၵႃႈတီႈၼူဝ်းဢႃႇ ၵႃႈၼႂ်းႁိူဝ်းသၢင်ႇၽေႃးဢေႃႈ။ ၵႃႈၼင်ႇဢၼ်ၽြႃးပဵၼ်ၸဝ်ႈ သင်ႇလၢတ်ႈဝႆႉတီႈၼူဝ်းဢႃႇၼၼ်ႉ ၵႃႈၼႂ်းသတ်ႉတဝႃႇ ၵူႈၸိူဝ်ႉၵူႈမဵဝ်း တူဝ်ပေႃႈတူဝ်မႄႈ ဢွၼ်ၵၼ်ၶဝ်ႈဢေႃႈ။ ထႃႇဝရႃႉၽြႃးၵေႃႈ ဢိုတ်းႁပ်ႉၼူဝ်းဢႃႇဝႆႉ ၵႃႈၼႂ်းႁိူဝ်းဢေႃႈ။ လွင်ႈဢၼ်ၼမ်ႉထူမ်ႈၼၼ်ႉ ယႂ်ႇၽႄႈၼမ်ၶိုၼ်ႈမႃး ၵႃႈၼိူဝ်လိၼ်မိူင်း 40 ဝၼ်းတဵမ်တဵမ်သေလႄႈ ႁႂ်ႈႁိူဝ်းသၢင်ႇၽေႃး ၽၢတ်ႇယၢၼ်ၵၼ်တင်းလိၼ်သေယဝ်ႉ ယုၵ်ႉၶိုၼ်ႈဢေႃႈ။ ၵမ်းၼၼ်ႉ ၼမ်ႉယႂ်ႇၽႄႈၼႃႇလႄႈ ၼမ်ႉၶိုၼ်ႈမႃး ၵႃႈၼိူဝ်လိၼ်မိူင်း ၼႃႇလူင်လၢင်လႄႈ ႁိူဝ်းသၢင်ႇၽေႃးၼၼ်ႉ ၽူးလွင်ႈၵႃႈၼိူဝ်ၼႃႈၼမ်ႉယူႇဢေႃႈ။ လိုၼ်းၼၼ်ႉ ၼမ်ႉယႂ်ႇၽႄႈၼႃႇလူင်လၢင်လႄႈ လွႆလူင်း ၵႃႈဢၼ်မီးတႂ်ႈၽႃႉၵၢင်ႁၢဝ် တင်းသဵင်ႈတင်းလူင် ၸူမ်ၵႂႃႇဢေႃႈ။ ၼမ်ႉပူၼ်ႉၶိုၼ်ႈ ၵႃႈၼိူဝ်ၵႃႈမီးတင်းသဵင်ႈတင်းလူင် 15 သွၵ်ႇလႄႈ လွႆတင်းသဵင်ႈတင်းလူင် ၸူမ်ၵႂႃႇဢေႃႈ။ တိရိတ်ႉသၢၼ်ႇ ဢၼ်ၸၢင်ႈတူင်ႉၸၢင်ႈၼိုင် ၵႃႈၼိူဝ်လိၼ် ၵူႈၸိူဝ်ႉၵူႈမဵဝ်း ဢၼ်ဝႃႈ ၼူၵ်ႉ တူဝ်ယဵၼ်ႇငႄႈ တူဝ်ႁၢႆႉ တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်း တင်းသဵင်ႈတင်းလူင် ဢိၵ်ႇတင်း ၵူၼ်းတင်းသဵင်ႈတင်းလူင် တၢႆမူတ်းဢေႃႈ။ ၵႃႈဢၼ်ထူၺ်ႈၸႂ်ဢသၢၵ်ႈယူႇလႄႈ မီးၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင် တၢႆသဵင်ႈဢေႃႈ။ မၼ်းၸဝ်ႈယႃႉၽဵဝ်ႈ ၵႃႈဢၼ်ဢသၢၵ်ႈလိပ်း ၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင် ဢၼ်ဝႃႈ ၵူၼ်းလႂ် တူဝ်ဢၼ်ၸၢင်ႈၵႂႃႇၸၢင်ႈၵၢၼ်းလႄႈ ၼူၵ်ႉၵၢင်ႁၢဝ် ၸိူဝ်းၼၼ်ႉ ပႅတ်ႈဢေႃႈ။ ၶဝ်ႁွတ်ႈထိုင်တၢင်း ဢၼ်လူႉလႅဝ်ႁၢႆလၢႆၵႂႃႇ ၵႃႈၼိူဝ်လိၼ်မိူင်းဢေႃႈ။ ယင်းၵိုတ်းဝႆႉ ၸႃႉၸဵမ်ၼူဝ်းဢႃႇလႄႈ ၶဝ်ၸိူဝ်းဢၼ်မီးယူႇလူၺ်ႈၵၼ်တင်းမၼ်း ၵႃႈၼႂ်းႁိူဝ်းသၢင်ႇၽေႃးၼၼ်ႉၵူၺ်းဢေႃႈ။ ၼမ်ႉၵေႃႈ တေယူႇၵႃႈၼိူဝ်လိၼ်မိူင်း ယႂ်ႇၼႃႇလူင်လၢင် 150 ဝၼ်း တဵမ်တဵမ်ဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 8 ၵၼၢၼ်းဢွၼ်ႇ 1 တေႃႇထိုင် 22။ ၽြႃးပဵၼ်ၸဝ်ႈ ၶုၵ်းၸႂ်လႆႈ ၶႆႈၸႂ်ထူပ်း ၸႃႉၸဵမ်ၼူဝ်းဢႃႇလႄႈ သတ်ႉတဝႃႇ ၵႃႈဢၼ်ဢသၢၵ်ႈလိပ်းယူႇလႄႈ တိရိတ်ႉသၢၼ်ႇ ဢၼ်မီးယူႇလူၺ်ႈၵၼ်တင်းၼူဝ်းဢႃႇ ၵႃႈၼႂ်းႁိူဝ်းသၢင်ႇၽေႃး တင်းသဵင်ႈတင်းလူင် လႂ်ၼၼ်ႉလႄႈ ႁႂ်ႈလူမ်းထူဝ်းမႃး ၵႃႈၼိူဝ်လိၼ်မိူင်းလႄႈ ၼမ်ႉၼိမ်ၵႂႃႇဢေႃႈ။ မၼ်းၸဝ်ႈဢိုတ်းႁူးၼမ်ႉ ၶုမ်ၼမ်ႉ ၵႃႈတႂ်ႈတင်းၼမ်ႉၽူၼ် ၵႃႈၼိူဝ်ၵၢင်ႁၢဝ်တင်းလၢႆၸိူဝ်းၼၼ်ႉသေယဝ်ႉ ႁႂ်ႈၽူၼ်ထၢတ်ႇဢေႃႈ။ ၼမ်ႉၵေႃႈ လႆလူင်းၶိုၼ်းသေ ၵႃႈၼိူဝ်လိၼ်မိူင်းၵႂႃႇ 150 ဝၼ်းလႄႈ ယွမ်းၵႂႃႇဢေႃႈ။ လိူၼ်သတ်ႉထမ 17 ဝၼ်း ႁိူဝ်းသၢင်ႇၽေႃးၼၼ်ႉ တၢင်ႇၵႃႈၼိူဝ်လွႆ ဢၼ်လႆႈၸိုဝ်ႈဝႃႈ ဢႃႇရႃႇရတ်ႉၼၼ်ႉဢေႃႈ။ ၼမ်ႉၼၼ်ႉ ယွမ်းၵႂႃႇယူႇၵူႈဝၼ်း တေႃႇထိုင်ႁွတ်ႈလိူၼ် တသမလႄႈ လိူၼ်မႂ်ႇၶမ်ႈၼိုင်ႈ ပၢႆ ပၢႆလွႆတင်းလၢႆ ပေႃႇဢွၵ်ႇမႃးဢေႃႈ။ ၸႃႉၸဵမ်မိူဝ်ႈၼၼ်ႉလႄႈ လႆႈ 40 ဝၼ်း ၼူဝ်းဢႃႇ ၽုၺ်ႇႁူးလႅင်း တဵၼ်းႁိူဝ်းသၢင်ႇၽေႃးၼၼ်ႉသေယဝ်ႉ ပွႆႇၵႃလမ်တူဝ်ၼိုင်ႈၵႂႃႇဢေႃႈ။ ၵႃလမ်တူဝ်ၼၼ်ႉ မိၼ်ၵႂႃႇမိၼ်မႃးယူႇ တေႃႇထိုင်ႁွတ်ႈၼမ်ႉႁႅင်ႈသေၵႃႈၼိူဝ်လိၼ်မိူင်းၼၼ်ႉဢေႃႈ။ ၵမ်းၼၼ်ႉ မၼ်းသမ်ႉပွႆႇၼူၵ်ႉတူႈတူဝ်ၼိုင်ႈ ႁႂ်ႈလႆႈႁူႉလွင်ႈဢၼ်ၼမ်ႉသဵင်ႈသေၵႃႈၼိူဝ်ၼႃႈလိၼ်ယဝ်ႉႁိုဝ် ဢမ်ႇပႆႇသဵင်ႈႁိုဝ်ၼၼ်ႉဢေႃႈ။ ပိူဝ်ႈဢၼ်ၼမ်ႉယင်းမီးယူႇၵႃႈၼိူဝ်ၼႃႈလိၼ်မိူင်း ၵူႈတီႈၵူႈလႅၼ်လႄႈ ၼူၵ်ႉတူႈၼၼ်ႉ ဢမ်ႇထူပ်းတီႈဢၼ်တၵ်းလႆႈၸပ်းလႄႈ သမ်ႉၶိုၼ်းမိၼ်မႃးၸူးၵႃႈတီႈၼူဝ်းဢႃႇ ၵႃႈၼႂ်းႁိူဝ်းသၢင်ႇၽေႃးဢေႃႈ။ မၼ်းၵေႃႈ ယိုၼ်ႈမိုဝ်းသေယဝ်ႉ ယိပ်းဢဝ်ၼူၵ်ႉတူႈၼၼ်ႉသေလႄႈ ဢဝ်သႂ်ႇၵႃႈၼႂ်းႁိူဝ်းသၢင်ႇၽေႃးဢေႃႈ။ ႁိုင် 7 ဝၼ်းသေယဝ်ႉ မၼ်းသမ်ႉၶိုၼ်းဢဝ်ၼူၵ်ႉတူႈၼၼ်ႉသေလႄႈ ပွႆႇဢွၵ်ႇသေၵႃႈၼႂ်းႁိူဝ်းသၢင်ႇၽေႃးၵႂႃႇဢေႃႈ။ ၶိင်ႇႁူဝ်ၶမ်ႈ ၼူၵ်ႉတူႈၼၼ်ႉ ၶိုၼ်းမႃးၸူးၵႃႈတီႈၼူဝ်းဢႃႇလႄႈ ပိူဝ်ႈဢၼ်လႆႈႁၼ်မႂ်တူၼ်ႈသၢၼ်ႇလူၼ်ႇ ဢၼ်ၼူၵ်ႉတူႈသၵ်းၵၢပ်ႈမႃး သၵ်းၵၢပ်ႈၵႃႈၼႂ်းသူပ်းမၼ်းမႃးလႄႈ ၼူဝ်းဢႃႇႁူႉလွင်ႈဢၼ်ဝႃႈ ၼမ်ႉသဵင်ႈသေၵႃႈၼိူဝ်လိၼ်မိူင်းယဝ်ႉၼၼ်ႉဢေႃႈ။ ၵမ်းၼၼ်ႉ ယူႇ 7 ဝၼ်းသေယဝ်ႉ မၼ်းသမ်ႉၶိုၼ်းပွႆႇၼူၵ်ႉတူႈၼၼ်ႉၵႂႃႇဢေႃႈ။ ၼူၵ်ႉတူႈၼၼ်ႉ ဢမ်ႇၶိုၼ်းမႃးၸူးၵႃႈတီႈမၼ်းယဝ်ႉ။ ပီမိူင်း 600 ပၢႆ ပီမိူင်း 600 ပၢႆ ပီၼိုင်ႈ လိူၼ်ပထမမႂ်ႇ ၶမ်ႈ 1 ၼၼ်ႉ ၶမ်ႈ 1 ၼမ်ႉၶိုၼ်းယွမ်းလူင်းၵႂႃႇသေၵႃႈၼိူဝ်လိၼ်မိူင်းၵႂႃႇယဝ်ႉယဝ်ႉလႄႈ ၼူဝ်းဢႃႇၼၼ်ႉ မိူင်းဢၼ်ယႃႉမုင်းႁိူဝ်းသၢင်ႇၽေႃးၼၼ်ႉပႅတ်ႈလႄႈ မုင်ႈတူၺ်းၸိုင် မၼ်းႁၼ်လွင်ႈဢၼ်ၼမ်ႉၶိုၼ်းယွမ်းလူင်းသေၵႃႈၼိူဝ်ၼႃႈလိၼ်ၵႂႃႇယဝ်ႉၼၼ်ႉဢေႃႈ။ လိူၼ်တုတိယ 27 ဝၼ်း လိၼ်မိူင်းယုတ်းႁႅင်းယဝ်ႉဢေႃႈ။ ၽြႃးပဵၼ်ၸဝ်ႈၵေႃႈ လၢတ်ႈတီႈၼူဝ်းဢႃႇဝႃႈ၊ ၸႃႉၸဵမ်မႂ်းတင်းမေးမႂ်း လုၵ်ႈၸၢႆးမႂ်း လုၵ်ႈပႂ်ႉမႂ်း ဢွၼ်ၵၼ်ဢွၵ်ႇသေၵႃႈၼႂ်းႁိူဝ်းသၢင်ႇၽေႃးလႄႈ ဢွၵ်ႇၵႂႃႇၸူး လူင်းၵႂႃႇတႃႉ။ ဢဝ်တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇၵႃႈတီႈမႂ်း ၵူႈၸိူဝ်ႉၵူႈပိူင်ၼၼ်ႉ ၵူႈၸိူဝ်ႉၵူႈပိူင် ဢၼ်ဝႃႈ ၼူၵ်ႉလႂ် တူဝ်လႂ် သူဝ်းလႂ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ်လႂ်ၵႃႈမီး ၸိူဝ်းၼၼ်ႉ ဢွၵ်ႇလူၺ်ႈၵၼ်တင်းမႂ်းတႃႉ။ ႁႂ်ႈၶဝ်ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈ ၵႃႈၼိူဝ်လိၼ်မိူင်းတႃႉ ဝႃႈၼႆဢေႃႈ။ မိူဝ်ႈၼၼ်ႉ ၸႃႉၸဵမ်ၼူဝ်းဢႃႇတင်းမေးမၼ်း လုၵ်ႈၸၢႆးမၼ်း လုၵ်ႈပႂ်ႉမၼ်း ဢွၼ်ၵၼ်ဢွၵ်ႇသေလႄႈ လူင်းၵႂႃႇဢေႃႈ။ တူဝ်လႂ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းလႂ် ၼူၵ်ႉလႂ် ၵႃႈဢၼ်ၸၢင်ႈတူင်ႉၸၢင်ႈၼိုင် ၵႃႈၼိူဝ်လိၼ်မိူင်း ၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင် တင်းသဵင်ႈတင်းလူင်ၵေႃႈ ဢွၼ်ၵၼ်ဢွၵ်ႇသေ ၵႃႈၼႂ်းႁိူဝ်းသၢင်ႇၽေႃးလႄႈ လူင်းၵႂႃႇဢေႃႈ။ ၼူဝ်းဢႃႇၵေႃႈ တႄႇႁဵတ်းယိတ်းပလၢင်ႇ ပုၼ်ႈထႃႇဝရႃႉၽြႃးလႄႈ ဢဝ်ၵႃႈၼႂ်းတူဝ်ဢၼ်မူတ်းသႂ်လႂ် ၼူၵ်ႉဢၼ်မူတ်းသႂ်လႂ် ၵူႈမဵဝ်း ပုၵ်ႉၸေႃႇယိတ်းဢၼ်ၸုတ်ႇၾႆး ၵႃႈၼိူဝ်ယိတ်းပလၢင်ႇဢေႃႈ။ ထႃႇဝရႃႉၽြႃးၵေႃႈ ၶၢမ်ႇဢဝ်ဢၢႆဢၼ်ႁွမ်ဢၼ်ႁူၺ်းသေလႄႈ လၢတ်ႈၼႂ်းၸႂ်လႄႈဝႃႈ၊ ၵမ်းလိုၼ်း ၵဝ်တၵ်းဢမ်ႇၵိၼ်ႇဝႃႈလိၼ်မိူင်းထႅင်ႈ ၵွပ်ႈပိူဝ်ႈၵူၼ်း။ လွင်ႈမၼ်းၸမ်ႉ ၵူၼ်းတင်းလၢႆၸိုင် တင်းၵျၢမ်ႇတင်းပွင် ႁူဝ်ၸႂ်ၵူၼ်း ပဵၼ်ဢၼ်ႁၢႆႉမိူၵ်ႈ ၸႃႉၸဵမ်မိူဝ်ႈဢၼ်ယင်းပဵၼ်လဵၵ်ႉၼၼ်ႉဢေႃႈ။ ၸိူဝ်ႉၼင်ႇၵဝ်ယႃႉပႅတ်ႈယဝ်ႉပွၵ်ႈၼိုင်ႈၼၼ်ႉ ၵဝ်တၵ်းဢမ်ႇယႃႉပႅတ်ႈ ၵႃႈဢၼ်ဢသၢၵ်ႈလိပ်းယူႇ တင်းသဵင်ႈတင်းလူင်ၼၼ်ႉထႅင်ႈယဝ်ႉ။ ၸူဝ်ႈဢၼ် လိၼ်မိူင်းယင်းမီးယူႇၼႆႉ ၶိင်ႇဢၼ်တၵ်းလႆႈဝၢၼ်ႇၸိူဝ်ႉဝၢၼ်ႇၽၼ်း ၶိင်ႇဢၼ်တၵ်းလႆႈသိမ်း တၵ်းလႆႈႁုင် ၶိင်ႇၵတ်း ၶိင်ႇမႆႈ ၶိင်ႇႁိူဝ်ႉ ၶိင်ႇႁႅင်ႈ ၵႃႈဝၼ်းၵႃႈၶိုၼ်း ဢမ်ႇလႆႈထၢတ်ႇ ဝႃႈၼင်ႇၼႆဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 9 ႁူဝ်ၶေႃႈ ပတိၺိၺ်ႇၽြႃးပဵၼ်ၸဝ်ႈတီႈၼူဝ်းဢႃႇ ၵၼၢၼ်းလူင် 1 တေႃႇထိုင် 29။ ၽြႃးပဵၼ်ၸဝ်ႈၵေႃႈ ပၼ်တၢင်းလီတီႈၼူဝ်းဢႃႇ တင်းလုၵ်ႈလၢင်းမၼ်းတင်းလၢႆလႄႈဝႃႈ၊ သူၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၵိုၼ်းတႃႉ၊ ႁႂ်ႈတဵမ်လိၼ်မိူင်းတႃႉ။ တိရိတ်ႉသၢၼ်ႇဢၼ်မီးၵႃႈၼိူဝ်လိၼ် ၵူႈၸိူဝ်ႉၵူႈမဵဝ်း ဢိၵ်ႇတင်းၼူၵ်ႉၵၢင်ႁၢဝ် ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းလူင် တၵ်းလႆႈမီးသၽေႃးဢၼ်ၵူဝ်ဢၼ်ႁႄ ၵႃႈတီႈၽၢႆႇၼႃႈသူဢေႃႈ။ ၵဝ်ဢဝ်ၸႃႉၸဵမ်ၵႃႈဢၼ်ၸၢင်ႈတူင်ႉၸၢင်ႈၼိုင်ၵႃႈၼိူဝ်လိၼ် ဢိၵ်ႇတင်းပႃပၢင်ႇလၢႆႇ တင်းသဵင်ႈတင်းလူင် ဢၢပ်ႈပၼ်ၵႃႈၼႂ်းမိုဝ်းသူဢေႃႈ။ ၵႃႈဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈတူင်ႉၸၢင်ႈၼိုင်ၼၼ်ႉ တၵ်းလႆႈပဵၼ်ပုၼ်ႈဢၼ်သူတၵ်းၵိၼ်ဢေႃႈ။ ၵဝ်ဢဝ်ၵႃႈမီးတင်းသဵင်ႈတင်းလူင် ဢၢပ်ႈပၼ်တီႈသူ မိူၼ်ၸိူင်ႉၼင်ႇ မၢၵ်ႇၸိူဝ်ႉၼင်ႇမႂ် ဢၼ်ၵဝ် ၸိူင်ႉၼင်ႇမႂ် ဢၼ်ၵဝ်ပၼ်ၼၼ်ႉဢေႃႈ။ ၸိူင်ႉၼင်ႇမႂ် ဢၼ်ၵဝ်တၵ်းပၼ်ၼၼ်ႉ ဢၼ်ၵဝ်ပၼ်ၼၼ်ႉဢေႃႈ။ ၵူၺ်းၵႃႈ ဢမ်ႇလႆႈၵိၼ်ၼိူဝ်ႉဢၼ်လိူတ်ႈဢသၢၵ်ႈယင်းမီးယူႇၵႃႈၼႂ်းမၼ်းၼၼ်ႉ။ ပုၼ်ႈလိူတ်ႈဢသၢၵ်ႈသူၼၼ်ႉ ၵဝ်တၵ်းယွၼ်းဢဝ်ၶိုၼ်းဢေႃႈ။ ၵဝ်တၵ်းယွၼ်းဢဝ်ၶိုၼ်း ၵႃႈတီႈတိရိတ်ႉသၢၼ်ႇၵူႈတူဝ်ဢေႃႈ။ ၵႃႈတီႈၵူၼ်းၵူႈၵေႃႉၵေႃႉ ၵဝ်တၵ်းယွၼ်းဢဝ်ၶိုၼ်း ပုၼ်ႈဢသၢၵ်ႈၵူၼ်းၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ထွၵ်ႇလိူတ်ႈၵူၼ်းပႅတ်ႈၼၼ်ႉ လိူတ်ႈမၼ်းၵေႃႈ တၵ်းလႆႈၶၢမ်ႇတၢင်းဢၼ်ၵူၼ်းထွၵ်ႇပႅတ်ႈဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈႁဵတ်းပဵၼ်ၵူၼ်း ၸွမ်းၼင်ႇပုင်ႇႁၢင်ႈမၼ်းၸဝ်ႈဢေႃႈ။ သူၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၵိုၼ်းမႃးတႃႉ။ ၵိူတ်ႇလဵင်ႉယႂ်ႇယႂ်ႇၼမ်ၼမ် ၵႃႈၼိူဝ်လိၼ်မိူင်းလႄႈ ယႂ်ႇၽႄႈၼမ်ၵိုၼ်းမႃးတႃႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ထႃႇဝရႃႉၽြႃး သမ်ႉလၢတ်ႈတီႈၼူဝ်းဢႃႇ ဢိၵ်ႇတင်းလုၵ်ႈမၼ်းလၢင်းမၼ်းတင်းလၢႆလႄႈဝႃႈၸမ်ႉ၊ ၵဝ်တူဝ်ၸဝ်ႈၵဝ်ႇ ႁဵတ်းပတိၺိၺ်ႇလူၺ်ႈၵၼ်တင်းသူ ဢိၵ်ႇတင်းၸိူဝ်ႉၶိူဝ်းသူ ဢၼ်တၵ်းပဵၼ်မႃးမိူဝ်းၼႃႈ တင်းတိရိတ်ႉသၢၼ်ႇ ဢသၢၵ်ႈလိပ်းယူႇၵႃႈတီႈသူ ဢၼ်ဝႃႈ ၼူၵ်ႉ တူဝ်ယဵၼ်ႇ တူဝ်ငႄႈ တူဝ်ထိူၼ်ႇ ၵႃႈၼိူဝ်လိၼ် ၵႃႈမီးတင်းသဵင်ႈတင်းလူင် ၸႃႉၸဵမ်ၵေႃႉဢၼ် ဢွၵ်ႇသေၵႃႈၼႂ်းႁိူဝ်းသၢင်းၽေႃးလႄႈ တိရိတ်ႉသၢၼ်ႇ ၵႃႈၼိူဝ်လိၼ် ၵႃႈမီးတင်းသဵင်ႈတင်းလူင်ၼၼ်ႉဢေႃႈ။ ပတိၺိၺ်ႇဢၼ်ၵဝ်ႁဵတ်းလူၺ်ႈၵၼ်တင်းသူၸမ်ႉ ၵမ်းလိုၼ်း သတ်ႉတဝႃႇ ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈသုမ်းလူၺ်ႈတၢင်းဢၼ်ၼမ်ႉထူမ်ႈမိူင်း။ ၵမ်းလိုၼ်း တၢင်းဢၼ်ၼမ်ႉထူမ်ႈမိူင်း တၵ်းဢမ်ႇလႆႈမီးပုၼ်ႈဢၼ်တၵ်းယႃႉၽဵဝ်ႈလိၼ်မိူင်းပႅတ်ႈ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈဝႃႈ၊ လၵ်ႉၶၼႃႇသၢၵ်ႈသေႇပတိၺိၺ်ႇ ဢၼ်ၵဝ်ႁဵတ်းဝူင်ႈၵၢင်ၵဝ်တင်းၸႃႉၸဵမ်သူ တင်းတိရိတ်ႉသၢၼ်ႇ ၵႃႈဢၼ်ဢသၢၵ်ႈလိပ်းယူႇၵႃႈတီႈသူ ၸူဝ်ႈလုၵ်ႈပၢၼ်လၢၼ် သိုပ်ႇသိုပ်ႇတၢမ်တၢမ် သိုပ်ႇသိုပ်ႇတၢမ်တၢမ် ဢမ်ႇထၢတ်ႇၼၼ်ႉၸမ်ႉ၊ ၵဝ်ဢဝ်ႁုင်းႁၢႆးၵဝ်ဝႆႉတီႈမွၵ်ႇၵုမ်ႇဢေႃႈ။ ဢၼ်ၼၼ်ႉ တၵ်းပဵၼ်လၵ်ႉၶၼႃႇသၢၵ်ႈသေႇပတိၺိၺ်ႇ ဢၼ်ၵဝ်ႁဵတ်းလူၺ်ႈၵၼ်တင်းလိၼ်မိူင်းဢေႃႈ။ မိူဝ်ႈဢၼ်ၵဝ်ႁႂ်ႈၽူၼ်ၵူမ်ႈမႃးၼၼ်ႉၸိုင် ႁုင်းႁၢႆးၼၼ်ႉ တၵ်းထၢင်ႇသႃး ၵႃႈတီႈမွၵ်ႇၵုမ်ႇဢေႃႈ။ မိူဝ်ႈၼၼ်ႉ ၵဝ်ၶုၵ်းၸႂ်လႆႈ ၶႂ်ႈၸႂ်ထူပ်းပတိၺိၺ်ႇၵဝ် ဢၼ်မီးဝူင်ႈၵၢင်ၵဝ်တင်း ၸႃႉၸဵမ်သူလႄႈ သတ်ႉတဝႃႇတင်းလၢႆ သတ်ႉတဝႃႇ တိရိတ်ႉသၢၼ်ႇ ၵႃႈဢၼ်ဢသၢၵ်ႈလိပ်းယူႇ တင်းသဵင်ႈတင်းလူင်ၼၼ်ႉဢေႃႈ။ ၵမ်းလိုၼ်း တၢင်းဢၼ်ၼမ်ႉထူမ်ႈမိူင်း ႁႂ်ႈ ႁႂ်ႈလႆႈယႃႉၽဵဝ်ႈ သတ်ႉတဝႃႇ တင်းသဵင်ႈတင်းလူင်။ ပႅတ်ႇ ၼၼ်ႉ တၵ်းဢမ်ႇလႆႈမီး။ ၵဝ်တၵ်းတူၺ်းႁုင်းႁႆး ဢၼ်မီးၵႃႈၼိူဝ်မွၵ်ႇၵုမ်ႇၼၼ်ႉသေလႄႈ ၶုၵ်းၸႂ်လႆႈ ၶႆႈၸႂ်ထူပ်း ပတိၺၢၼ်ႇၽြႃး ပတိၺၢၼ်ႇထႃႇဝရႃႉ ဢၼ်မီးဝူင်ႈၵၢင် ၽြႃးပဵၼ်ၸဝ်ႈ တင်းသတ်ႉတဝႃႇ သတ်ႉတဝႃႇတိရိတ်ႉသၢၼ်ႇ ဢၼ်သၢၵ်ႈလိပ်းယူႇၵႃႈၼိူဝ်လိၼ်မိူင်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉၸမ်ႉ ပဵၼ်လၵ်ႉၶၼႃႇသၢၵ်ႈသေႇ ပတိၺၢၼ်ႇ ဢၼ်ၵဝ်ႁဵတ်းဝႆႉ ဝူင်ႈၵၢင်ၵဝ် တင်းသတ်ႉတဝႃႇ ဢၼ်မီးၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ လုၵ်ႈၸၢႆးၼူဝ်းဢႃႇ ဢၼ်ဢွၵ်ႇသေၵႃႈၼႂ်းႁိူဝ်းသၢင်ႇၽေႃးလႄႈ လူင်းၵႂႃႇၼၼ်ႉ ၸမ်ႉပဵၼ် သေႇမ ႁႃႇမ တင်းယႃႇၽႅတ်ႉဢေႃႈ။ ႁႃႇမ ပဵၼ်ပေႃႈၶႃႇၼၢၼ်ႇဢေႃႈ။ ၶဝ်သၢမ်ၵေႃႉၼၼ်ႉ ပဵၼ်လုၵ်ႈၸၢႆးၼူဝ်းဢႃႇလႄႈ သိုပ်ႇၵႃႈတီႈၶဝ်ၼၼ်ႉ လူင်းမႃး ၸွတ်ႇတူဝ်ႈၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင်ဢေႃႈ။ ၼူဝ်းဢႃႇ ၸႃႉပွင်ၸႃႉႁဵတ်းတၢင်းဢၼ်လုမ်းလႃး ႁႆႈၼႃးလႄႈ ၽုၵ်ႇသွမ်ႈသူၼ် ဢူးယဵၼ်ႇ မၢၵ်ႇသပိတ်ႉဢေႃႈ။ မၼ်းၵိၼ်ၼမ်ႉသပိတ်ႉမဝ်းသေယဝ်ႉ ယင်းဢမ်ႇႁူမ်ႇဢမ်ႇႁႆႈ ဢမ်ႇႁူမ်ႇဢမ်ႇမႆၶူဝ်းၼုင်ႈလႄႈ ယူႇၵႃႈၼႂ်းသုမ်ႉထဵင်မၼ်းဢေႃႈ။ ႁႃႇမ ဢၼ်ပဵၼ်ပေႃႈၶႃႇၼၢၼ်ႇၼၼ်ႉ ႁၼ်လွင်ႈဢၼ်ပေႃႈမၼ်းယူႇတူဝ်ပူၺ်ယူႇၼၼ်ႉလႄႈ မၼ်းမွၵ်ႇလၢတ်ႈတီႈပီႈဢၢႆႈမၼ်းသွင်ၵေႃႉ ပီႈဢၢႆႈမၼ်းသွင်ၵေႃႉ ဢၼ်မီးၵႃႈတီႈၽၢႆႇၼွၵ်ႈၼၼ်ႉသေ ၵႃႈမီးၽၢႆႇၼွၵ်ႈမၼ်းၼၼ်ႉဢေႃႈ။ သေႇမ တင်းယႃႇၽႅတ်ႉၼၼ်ႉၵေႃႈ ဢဝ်ၶူဝ်းၼုင်ႈတၢင်းမႆ တၢင်ႇၵႃႈၼိူဝ်ႁူဝ်မႃႇသွင်ၶႃသေယဝ်ႉ ႁူၼ်လင်သုတ်ႉၸူးလႄႈ ႁူမ်ႇပၼ်တူဝ်ပူၺ်ပေႃႈၶဝ်ၼၼ်ႉဢေႃႈ။ သွင်ၶႃၼၼ်ႉ ဝၢႆႇၼႃႈ ဢွၵ်ႇၽၢႆႇတၢင်းၼွၵ်ႈယူႇလႄႈ ၶဝ်ဢမ်ႇႁၼ်တူဝ်ပူၺ်ပေႃႈၶဝ်ၼၼ်ႉ။ ၼူဝ်းဢႃႇၼၼ်ႉ ၶိုၼ်းၸိုၼ်ႈမႃးလႄႈ ႁူႉလွင်ႈတၢင်းဢၼ်လုၵ်ႈၸၢႆးၵေႃႉလဵၵ်ႉႁဵတ်းၼၼ်ႉသေယဝ်ႉ လၢတ်ႈလႄႈဝႃႈ ႁႂ်ႈၶႃႇၼၢၼ်ႇ ၶၢမ်ႇတၢင်းၵိၼ်တၢင်းဝႃႈသေၵမ်းလူၺ်ႈ။ မၼ်းႁႂ်ႈမၼ်းပဵၼ်ၶႃႈ ၵႃႈတႂ်ႈပိူၼ်ႈၼႂ်းၶႃႈ ပီႈဢၢႆႈမၼ်းသေလႄႈ သေတင်းလၢႆၼၼ်ႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းသမ်ႉလၢတ်ႈလႄႈဝႃႈ ႁႂ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသေႇမၼၼ်ႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈၶႃႇၼၢၼ်ႇၼၼ်ႉ ပဵၼ်ၶႃႈ သေႇမသေၵမ်းလူၺ်ႈ။ ႁႂ်ႈၽြႃးပဵၼ်ၸဝ်ႈ ႁဵတ်းႁႂ်ႈလိၼ်မိူင်း ႁဵတ်းႁႂ်ႈလႅၼ်လိၼ် ယႃႇၽႅတ်ႉယႂ်ႇၵႂၢင်ႈမႃးသေယဝ်ႉ ႁႂ်ႈယူႇၵႃႈၼႂ်းသုမ်ႉထဵင် သေႇမသေၵမ်းလူၺ်ႈ။ ႁႂ်ႈၶႃႇၼၢၼ်ႇပဵၼ်ၶႃႈမၼ်းသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ ၼမ်ႉထူမ်ႈမိူင်းယဝ်ႉၼၼ်ႉၵေႃႈ ၼူဝ်းဢႃႇ သၢၵ်ႈလိပ်းယူႇ 350 ပီဢေႃႈ။ မိူဝ်ႈဢၼ်သၢၵ်ႈမၼ်းထူၼ်ႈတဵမ် 950 ပီၼၼ်ႉ မၼ်းတၢႆသေဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၼ်းလူင် 10 ႁူဝ်ၶေႃႈ ၸိူဝ်ႉၶိူဝ်းဢမဵဝ်းၵူၼ်း ၵၼၼ်းဢွၼ်ႇ။ 1 ၸရၢင်းလုၵ်ႈၸၢႆးၼူဝ်းဢႃႇ ဢၼ်ပဵၼ် သေႇမ ႁႃႇမ တင်း ယႃႇၽႅတ်ႉ ၸိူဝ်းၼၼ်ႉၸမ်ႉ ဝၢႆးသေၼမ်ႉထူမ်ႈမိူင်းယဝ်ႉ ၶဝ်မီးလုၵ်ႈမီးလၢင်းမႃးဢေႃႈ။ ႁူဝ်ၶေႃႈ ၸိူဝ်ႉၶိူဝ်းယႃႇၽႅတ်ႉ ၵၼၢၼ်းဢွၼ်ႇ 2 တေႃႇထိုင် 5။ လုၵ်ႈၸၢႆးယႃႇၽႅတ်ႉၸမ်ႉ ပဵၼ် ၵေႃႇမႃႉ၊ မႃႇၵေႃႇၵႃႉ၊ မႃႇတေႇ၊ ယႃႇဝၢၼ်ႇ၊ တုပလႃႉ၊ မေႇသိၵ်ႉ တင်း တိရတ်ႉဢေႃႈ။ လုၵ်ႈၸၢႆးၵေႃႇမႃႉၸမ်ႉ ပဵၼ် ဢသၵေႇၼတ်ႉ၊ ရိၽတ်ႉ တင်း တေႃႇၵႃႇမႃႉဢေႃႈ။ လုၵ်ႈၸၢႆးယႃႇဝၢၼ်ႇသမ်ႉ ပဵၼ် ဢေႇလိသႃႉ၊ တႃႇသု၊ ၵိတ်ႉတိမ်ႇ တင်း တေႃႇတၼိမ်ႇဢေႃႈ။ ၶဝ်ၼၼ်ႉ ၼင်ႇၵၼ်ၵၼ် ၽႄၵူၼ်း ၽႄမိူင်း မႅင်ႇၵၼ်လႄႈ ပဵၼ်မိူင်းၵူၼ်း ၵူႈၸိူဝ်ႉၵူႈမဵဝ်း ၸွမ်းၼင်ႇၽႃႇသႃႇ ၵႂၢမ်းၽႂ်ၵႂၢမ်းမၼ်း ၸိူဝ်ႉၶိူဝ်းလႂ် ၸိူဝ်ႉၶိူဝ်းၼၼ်ႉဢေႃႈ။ ႁူဝ်ၶေႃႈ ၸိူဝ်ႉၶိူဝ်းႁႃႇမႃႉ ၵၼၢၼ်းဢွၼ်ႇ 6 တေႃႇထိုင် 20။ လုၵ်ႈၸၢႆးႁႃႇမႃႉၸမ်ႉ ပဵၼ် ၵုသႃႉ၊ မိသရိမ်ႇ၊ ၽုတႃႉ တင်း ၶႃႇၼၢၼ်ႇဢေႃႈ။ လုၵ်ႈၸၢႆးၵုသႃႉၸမ်ႉ ပဵၼ် သေႇပႃႉ၊ ႁႃႇဝိလႃႉ၊ သႃႇပတႃႉ၊ ရႃႇမႃႉ တင်း သပ်ႉတေႇၶႃႉဢေႃႈ။ လုၵ်ႈၸၢႆးရႃႇမႃႉၸမ်ႉ ပဵၼ် သေႇပႃႉ တင်း တေႇတၢၼ်ႇဢေႃႈ။ ၵုသႃႉသမ်ႉ ပဵၼ်လုၵ်ႈၸၢႆး ၼိမ်ႇႁေႃႇတႃႉထႅင်ႈဢေႃႈ။ မၼ်းပဵၼ်ၵေႃႉဢၼ်ႁႅင်းယႂ်ႇၼႃႇ ဢွၼ်တၢင်းပိူၼ်ႈ ၵႃႈၼိူဝ်လိၼ်မိူင်းဢေႃႈ။ ပဵၼ်မူးသိူဝ်းဢၼ်ႁႅင်းယႂ်ႇၼႃႇ ၵႃႈတီႈၽၢႆႇၼႃႈ ထႃႇဝရႃႉၽြႃးဢေႃႈ။ ပိူဝ်ႈၼႆလႄႈ ၸပ်းဝႆႉၼႂ်းဢပုမ်ႇၵႂၢမ်းလႄႈ ဝႃႈၸမ်ႉ ၼိမ်ႇရေႃႇတႃႉ ပဵၼ်မူးသိူဝ်းဢၼ်ႁႅင်းယႂ်ႇၼႃႇ ၵႃႈတီႈၽၢႆႇၼႃႈ ထႃႇဝရႃႉၽြႃးဢေႃႈ ဝႃႈၼင်ႇၼႆဢေႃႈ။ မိူင်းမၼ်းဢၼ်ပဵၼ် ၵေႃႇၸႃႉႁူဝ်ပိူင်းၸမ်ႉ ပဵၼ်ဝဵင်းပႃႇပုလုၼ်ႇ၊ ဝဵင်းဢေႇရိၵ်ႉ၊ ဝဵင်းဢၵ်ႉၵတ်ႉ၊ ဝဵင်းၵႃႇလၼေႇ ၵႃႈတီႈၼႂ်းမိူင်းသိၼႃႇၼၼ်ႉဢေႃႈ။ မၼ်းလုၵ်ႉသေၵႃႈတီႈမိူင်းၼၼ်ႉ ၵႂႃႇၵႃႈတီႈမိူင်းဢႃႇသုရိလႄႈ တေႁဵတ်းဝဵင်းၼိၼဝေႇ၊ ဝဵင်းရႁေႃႇၽုတ်ႉ၊ ဝဵင်းၵႃႇလႃႉ ဢိၵ်ႇတင်းဝဵင်းရေႇသိၼ်ႇ ဢၼ်မီးၵႃႈၼႂ်းၵႄႈဝဵင်းၵၢင်ဝဵင်းၼိၼဝေႇ တင်းဝဵင်းၵႃႇလႃႉလႄႈ ပဵၼ်ဝဵင်းဢၼ်ယႂ်ႇၼႃႇၼၼ်ႉဢေႃႈ။ လုၵ်ႈၸၢႆးမိသရိမ်ႇၸမ်ႉ ပဵၼ်ၵူၼ်းလုတိမ်ႇ၊ ၵူၼ်းဢႃႇၼမိမ်ႇ၊ ၵူၼ်းလႁႃႇပိမ်ႇ၊ ၵူၼ်းၼပ်ႉတုရိမ်ႇ၊ ၵူၼ်းပႃႇသရုသိမ်ႇ၊ ၵူၼ်းၵႃႇသလုႁိမ်ႇ တင်းၵူၼ်းၵပ်ႉတေႃႇရိမ်ႇဢေႃႈ။ ၵူၼ်းၽိလတိ ပဵၼ်မႃးၵႃႈၼႂ်းၵူၼ်းၵႃႇသရုႁိမ်ႇၼၼ်ႉဢေႃႈ။ ၶႃႇၼၢၼ်ႇ မီးလုၵ်ႈၸၢႆး တူၼ်ၸိတုင်ႇ၊ တူၼ်ၸိတုင်ႇ သမ်ႉမီးႁေႇထႃႉ၊ သမ်ႉမီးၵူၼ်းယေႇပုသိ၊ သမ်ႉမီးၵူၼ်းဢႃႇမေႃးရိ၊ သမ်ႉမီးၵူၼ်းၵိရၵႃႇသိ၊ သမ်ႉမီးၵူၼ်းႁိဝိ၊ သမ်ႉမီးၵူၼ်းဢႃႇၵိ၊ သမ်ႉမီးၵူၼ်းသိၼိ၊ သမ်ႉမီးၵူၼ်းဢႃႇဝတိ၊ သမ်ႉမီးၵူၼ်းၸေႇမရိ၊ သမ်ႉမီးၵူၼ်းႁႃႇမသိဢေႃႈ။ လိုၼ်းၼၼ်ႉ ၸိူဝ်ႉၶိူဝ်းၶႃႇၼၢၼ်ႇ ႁင်းၽႂ်ႁင်းမၼ်း ၸွတ်ႇတူဝ်ႈၵႂႃႇဢေႃႈ။ လႅၼ်လိၼ်မိူင်းတီႈယူႇၸိူဝ်ႉၶိူဝ်းၶႃႇၼၢၼ်ႇၼၼ်ႉ လုၵ်ႉသေၵႃႈတီႈဝဵင်းၸိတုင်ႇ ၸူးၵႃႈတီႈဝဵင်းၵေႇရႃႇ တေႃႇထိုင်ႁွတ်ႈဝဵင်းၵႃႇၸႃႉလႄႈ သမ်ႉလုၵ်ႉသေၵႃႈတီႈၼၼ်ႉ ၸူးၵႃႈတီႈဝဵင်းသေႃးတုင်ႇ၊ ဝဵင်းၵေႃးမေႃးရႃႉ၊ ဝဵင်းဢႃႇတမႃႉ၊ ဝဵင်းၸေႇၽိဝ်ႇၼိမ်ႇ တေႃႇထိုင်ႁွတ်ႈဝဵင်းလႃႇသႃႉဢေႃႈ။ ၶဝ်ၸိူဝ်းၼႆႉ ပဵၼ်လုၵ်ႈၸၢႆးႁႃႇမႃႉ ဢၼ်ၸွမ်းၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ၵႂၢမ်းၽႃႇသႃႇ ၽႂ်ၽႃႇသႃႇမၼ်းလႄႈ ယူႇၶေႃႈၶေႃၵၼ် ၼႂ်းမိူင်းၽႂ်မိူင်းမၼ်းၼၼ်ႉဢေႃႈ။ ႁူဝ်ၶေႃႈ ၸိူဝ်ႉၶိူဝ်းသေႇမႃႉ ၵၼၢၼ်းဢွၼ်ႇ 21 တေႃႇထိုင် 32။ သေႇမႃႉ ဢၼ်ပဵၼ်ၼွင်ႉၸၢႆးယႃႇၽႅတ်ႉ ပေႃႈၵူၼ်းႁေႇပျႄး တင်းသဵင်ႈတင်းလူင်ၼၼ်ႉၵေႃႈ လႆႈလုၵ်ႈလၢင်းဢေႃႈ။ လုၵ်ႈၸၢႆးသေႇမႃႉၸမ်ႉ ပဵၼ်ဢေႇလမ်ႇ၊ ဢႃႇသုရႃႉ၊ ဢႃႇၽၵ်ႉၸတ်ႉ၊ လုတႃႉ တင်းဢႃႇရမ်ႇဢေႃႈ။ လုၵ်ႈၸၢႆးဢႃႇရမ်ႇၸမ်ႉ ပဵၼ် ဢုလႃႇႁုရႃႉ၊ ၵေႇမႃႇ တင်းမႃႇသႃႉဢေႃႈ။ ဢႃႇၽၵ်ႉၸတ်ႉ မီးလုၵ်ႈၸၢႆးသႃႇလႃႉဢေႃႈ။ သႃႇလႃႉၼၼ်ႉ မီးလုၵ်ႈၸၢႆးႁေႇပႃႉဢေႃႈ။ ႁေႇပႃႉ မီးလုၵ်ႈၸၢႆးသွင်ၵေႃႉဢေႃႈ။ လုၵ်ႈၸၢႆးၵေႃႉၼိုင်ႈၸမ်ႉ လႆႈၸိုဝ်ႈ ၽႃႇလိတ်ႉဢေႃႈ။ လွင်ႈမၼ်းၸမ်ႉ ၶဝ်ၽႄလိၼ်မိူင်းမႅင်ႇၵၼ် ၼႂ်းၸူဝ်ႈပၢၼ်မၼ်းၼၼ်ႉဢေႃႈ။ ၼွင်ႉၸၢႆးမၼ်းလႆႈၸိုဝ်ႈ ယွၵ်ႇတၢၼ်ႇဢေႃႈ။ ယွၵ်ႇတၢၼ်ႇ မီးလုၵ်ႈၸၢႆး ဢလမေႃႇတတ်ႉ၊ သေႇလပ်ႉ၊ ႁႃႇသႃႇမဝိတ်ႉ၊ ယေႇယႃႉ၊ ႁႃႇတေႃႇရမ်ႇ၊ ဢုသလႃႉ၊ တိၵ်ႉလႃႉ၊ ဢေႃးပလႃႉ၊ ဢပိမေႇလႃႉ၊ သေႇပႃႉ၊ ဢေႃးၽိရႃႉ၊ ႁႃႇဝိလႃႉ၊ ယေႃးပတ်ႉဢေႃႈ။ ၶဝ်ၸိူဝ်းၼႆႉ တင်းသဵင်ႈတင်းလူင် ပဵၼ်လုၵ်ႈယွၵ်ႇတၢၼ်ႇဢေႃႈ။ တီႈယူႇၶဝ်ၸမ်ႉ မီးၸႃႉၸဵမ်ဝဵင်း မေႇသႃႉ တေႃႇထိုင်ႁွတ်ႈလွႆ သေႇၽႃႉ ၵႃႈတီႈၼႃႈဝၼ်းဢွၵ်ႇဢေႃႈ။ ၶဝ်ၸိူဝ်းၼႆႉ ပဵၼ်လုၵ်ႈၸၢႆးသေႇမႃႉ ဢၼ်ၸွမ်းၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ၵႂၢမ်းၽႃႇသႃႇၽႂ်ၽႃႇသႃႇမၼ်းလႄႈ ယူႇၶေႃႈၶေႃၵၼ် ၼႂ်းမိူင်းၽႂ်မိူင်းမၼ်းၼၼ်ႉဢေႃႈ။ ဢၼ်ၼႆႉၸမ်ႉ ပဵၼ်ၸရၢင်းၸိူဝ်ႉၶိူဝ်းလုၵ်ႈၸၢႆးၼူဝ်းဢႃႇ ဢၼ်သိုပ်ႇတၢမ်ၸွမ်းလူၺ်ႈမဵဝ်းၶဝ် ႁင်းၽႂ်ႁင်းမၼ်းၼၼ်ႉဢေႃႈ။ ဝၢႆးသေၼမ်ႉထူမ်ႈမိူင်းယဝ်ႉ ၶဝ်ၸိူဝ်းၼၼ်ႉ တေႁဵတ်းမိူင်း ယူႇၶေႃႈၶေႃ ႁင်းၽႂ်ႁင်းမၼ်း ၵႃႈၼိူဝ်လိၼ်မိူင်းဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 11 ႁူဝ်ၶေႃႈ လမ်းဝဵင်းလူင်ပႃႇပေႇလႃႉ ၵၼၢၼ်းဢွၼ်ႇ 1 တေႃႇထိုင် 9။ ၵူၼ်းၼိူဝ်လိၼ်မိူင်း တင်းသဵင်ႈတင်းလူင် မီးၵႂၢမ်းၽႃႇသႃႇဢၼ်လဵဝ်ၵၼ် ၵႂၢမ်းမဵဝ်းလဵဝ်ၵၼ်ဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉပႆတၢင်းၵႂႃႇ ၽၢႆႇၼႃႈဝၼ်းဢွၵ်ႇယူႇၼၼ်ႉ ၶဝ်ထူပ်းႁၼ်တီႈဢၼ်လိၼ်ပၢင်ႇလီပဵင်းလီ ၵႃႈၼႂ်းမိူင်းသိၼႃႇၼၼ်ႉလႄႈ ၶဝ်ၶျႃးတီႈယူႇၵႃႈတီႈၼၼ်ႉဢေႃႈ။ ၶဝ်ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၵၼ်လႄႈဝႃႈ၊ မႃး မႃးဝႄႈ၊ ႁဝ်းဢွၼ်ၵၼ်ႁဵတ်းမၢၵ်ႇၵုတ်ႇလႄႈ ၽဝ်မၼ်ႈမၼ်ႈၵႅၼ်ႇၵႅၼ်ႇတႃႉႁဝ်း ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၶဝ်လႆႈမၢၵ်ႇဢုတ်ႇ တင်းမၢၵ်ႇႁိၼ် ဢိၵ်ႇတင်း ၵႆးတဝ်းမဵဝ်းၼိုင်ႈ တင်းဢၢင်းၵတေႇသေယဝ်ႉ သမ်ႉလၢတ်ႈၵၼ်လႄႈဝႃႈ၊ မႃး မႃးဝႄႈ၊ ၼင်ႇႁိုဝ်ႁဝ်းတၵ်းဢမ်ႇၽၢတ်ႇဢမ်ႇၽႄၵၼ်ၵႂႃႇၵႃႈၼိူဝ်လိၼ်မိူင်း ၵူႈတီႈၵူႈလႅၼ်လႄႈ ၼင်ႇႁိုဝ်တေႁဵတ်းႁႂ်ႈၸိုဝ်ႈသဵင်ႁဝ်းဢွၵ်ႇၼၼ်ႉၸိုင် ႁဝ်းဢွၼ်ၵၼ်တေႁဵတ်းဝဵင်း ဢိၵ်ႇတင်း ထဵင်လၢင်းလူင် ဢၼ်တၵ်းသုင်ၶိုတ်းထိုင်ၽႃႉၵၢင်ႁၢဝ်ၼၼ်ႉတႃႉႁဝ်း ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးလူင်းမႃးႁႂ်ႈလႆႈလူတူၺ်းဝဵင်း ဢိၵ်ႇတင်းထဵင်လၢင်းလူင် ဢၼ်လုၵ်ႈၵူၼ်းတင်းလၢႆတေႁဵတ်းၼၼ်ႉဢေႃႈ။ ထႃႇဝရႃႉၽြႃးဝႃႈ၊ တူၺ်းလူး၊ ၶဝ်ပဵၼ်မဵဝ်းၵူၼ်းဢၼ်လဵဝ်ၵၼ် ၵႂၢမ်းဢၼ်လဵဝ်ၵၼ်လႄႈ ၵဝ်တႄႇၸႃႉႁဵတ်းလွင်ႈတၢင်းၼႆႉယဝ်ႉ ဢၼ်တၵ်းႁႄႉၶႅၼ် လွင်ႈတၢင်းဢၼ်ၶဝ်တၵ်းၵျၢမ်ႇပွင်ၼၼ်ႉ ဢမ်ႇမီးလႄႈ ၶဝ်တၵ်းႁဵတ်းၵူႈမဵဝ်းယဝ်ႉ။ မႃး မႃးဝႄႈ၊ ႁဝ်းလူင်းၵႂႃႇတႃႉႁဝ်း။ ၼင်ႇႁိုဝ်ၶဝ်ၼင်ႇၵၼ် ၵၼ် တၵ်းဢမ်ႇႁူႉၵၼ်ၸိုင် ႁဝ်းႁဵတ်းႁႂ်ႈၵႂၢမ်းၶဝ် သုၵ်ႉသၵ်ႉ သူၼ်သၢၼ်ၵၼ်ၵႂႃႇတႃႉ ႁဝ်းဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ထႃႇဝရႃႉၽြႃး ႁႂ်ႈၶဝ်ၽၢတ်ႇၽႄၵၼ်ၵႂႃႇ ၵႃႈၼိူဝ်လိၼ်မိူင်း ၵူႈတီႈၵူႈလႅၼ်လႄႈ ၶဝ်ဢမ်ႇၸၢင်ႈတႄႇႁဵတ်းဝဵင်းၼၼ်ႉယဝ်ႉဢေႃႈ။ ၵွပ်ႈႁွႆးၼႆႉ ၵွပ်ႈပိူဝ်ႈဢၼ်ထႃႇဝရႃႉၽြႃး ႁႂ်ႈၵႂၢမ်းလုၵ်ႈၵူၼ်းတင်းလၢႆ ၵႃႈဢၼ်မီးၵႃႈၼိူဝ်လိၼ်မိူင်း သုၵ်ႉသၵ်ႉ သူၼ်သၢၼ်ၵၼ်ၵႂႃႇလႄႈ ၽၢတ်ႇၽႄၵၼ်သေ ၵႃႈတီႈၼၼ်ႉၵႂႃႇ ၵူႈတီႈၵူႈလႅၼ် ၵႃႈၼိူဝ်လိၼ်မိူင်းဢေႃႈ။ ဝဵင်းၼၼ်ႉ လႆႈၸိုဝ်ႈဝႃႈ ဝဵင်းပႃႇပေႇလႃႉဢေႃႈ။ ႁူဝ်ၶေႃႈ ၸိူဝ်ႉၶိူဝ်းသေႇမႃႉ တေႃႇဢႃႇပျမ်ႇ ၵၼၢၼ်းဢွၼ်ႇ 10 တေႃႇထိုင် 32။ ၸရၢင်း ၸူဝ်ႈလုၵ်ႈပၢၼ်လၢၼ် ၸိူဝ်ႉၶိူဝ်းသေႇမႃႉၸမ်ႉ။ သေႇမႃႉၼၼ်ႉ ဢသၢၵ်ႈလႆႈ 100 ပီလႄႈ ဝၢႆးသေ ၼမ်ႉထူမ်ႈမိူင်းယဝ်ႉ 2 ပီ မၼ်းမီးလုၵ်ႈၸၢႆး ဢႃႇၽၵ်ႉၸတ်ႉဢေႃႈ။ ဝၢႆးသေမီး ဢႃႇၽၵ်ႉၸတ်ႉယဝ်ႉ သေႇမႃႉ ဢသၢၵ်ႈ လိပ်းထူၼ်ႈ 500 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ဢႃႇၽၵ်ႉၸတ်ႉၼၼ်ႉ ဢသၢၵ်ႈလႆႈ 35 ပီလႄႈ မီးလုၵ်ႈၸၢႆး သႃႇလႃႉဢေႃႈ။ ဝၢႆးသေမီးသႃႇလႃႉယဝ်ႉ ဢႃႇၽၵ်ႉၸတ်ႉ ဢသၢၵ်ႈလိပ်းထူၼ်ႈ 403 ပီလႄႈ 3 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ သႃႇလႃႉၼၼ်ႉ ဢသၢၵ်ႈလႆႈ 30 ပီလႄႈ မီးလုၵ်ႈၸၢႆး ႁေႇပႃႉဢေႃႈ။ ဝၢႆးသေမီးႁေႇပႃႉယဝ်ႉ သႃႇလႃႉ ဢသၢၵ်ႈလိပ်းထူၼ်ႈ 403 ပီဢေႃႈ။ မၼ်းသမ်ႉမီးလုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ႁေႇပႃႉၼၼ်ႉ ဢသၢၵ်ႈလႆႈ 34 ပီလႄႈ မီးလုၵ်ႈၸၢႆး ၽႃႇလိၵ်ႉဢေႃႈ။ ဝၢႆးသေမီးၽႃႇလိၵ်ႉယဝ်ႉ ႁေႇပႃႉ ဢသၢၵ်ႈလိပ်းထူၼ်ႈ 430 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ၽႃႇလိၵ်ႉၼၼ်ႉ ဢသၢၵ်ႈလႆႈ 30 ပီလႄႈ မီးလုၵ်ႈၸၢႆး ႁူႇဢေႃႈ။ ဝၢႆးသေမီးႁူႇယဝ်ႉ ၽႃႇလိၵ်ႉ ဢသၢၵ်ႈလိပ်းထူၼ်ႈ 209 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ႁူႇၼၼ်ႉ ရူႇၼၼ်ႉ ဢသၢၵ်ႈလႆႈ 32 ပီလႄႈ မီးလုၵ်ႈၸၢႆး ၸေႇရွၵ်ႉဢေႃႈ။ ဝၢႆးသေမီးၸေႇရွၵ်ႉၼၼ်ႉ ရူႇ ဢသၢၵ်ႈလိပ်းထူၼ်ႈ 207 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ၸေႇရွၵ်ႉၼၼ်ႉ ဢသၢၵ်ႈလႆႈ 30 ပီလႄႈ မီးလုၵ်ႈၸၢႆး ၼႃႇၶေႃႇဢေႃႈ။ ဝၢႆးသေမီးၼႃႇၶေႃႇယဝ်ႉ ၸေႇရွၵ်ႉ ဢသၢၵ်ႈလိပ်းထူၼ်ႈ 200 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ၼႃႇၶေႃႇၼၼ်ႉ ဢသၢၵ်ႈလႆႈ 29 ပီလႄႈ မီးလုၵ်ႈၸၢႆး တေႇရႃႉဢေႃႈ။ ဝၢႆးသေမီးတေႇရႃႉယဝ်ႉ ၼႃႇၶေႃႇ ဢသၢၵ်ႈလိပ်းထူၼ်ႈ 119 ပီဢေႃႈ။ မၼ်းသမ်ႉမီးလုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ တေႇရႃႉၼၼ်ႉ ဢသၢၵ်ႈလႆႈ 70 ပီလႄႈ မီးလုၵ်ႈၸၢႆး ဢႃႇပျမ်ႇ ၼႃႇၶေႃႇ တင်းၶႃႇရၢၼ်ႇဢေႃႈ။ ၸရၢင်း ၸူဝ်ႈလုၵ်ႈပၢၼ်လၢၼ် ၸိူဝ်ႉၶိူဝ်းတေႇရႃႉၸမ်ႉ။ တေႇရႃႉၼၼ်ႉ မီးလုၵ်ႈၸၢႆး ဢႃႇပျမ်ႇ ၼႃႇၶေႃႇ တင်းၶႃႇရၢၼ်ႇဢေႃႈ။ ၶႃႇရၢၼ်ႇၵေႃႈ မီးလုၵ်ႈၸၢႆး လေႃးတႃႉဢေႃႈ။ ၶႃႇရၢၼ်ႇၼၼ်ႉ တၢႆၸဵမ်မိူဝ်ႈၸူဝ်ႈဢၼ်ပေႃႈမၼ်း တေႇရႃႉ ဢမ်ႇပႆႇတၢႆ ၵႃႈတီႈမိူင်းဢၼ်မၼ်းၵိူတ်ႇလဵင်ႉမႃး ၵႃႈၼႂ်းဝဵင်းဢုရႃႉ တီႈယူႇၵူၼ်းမိူင်းၶႃႇလတေႇၼၼ်ႉဢေႃႈ။ ဢႃႇပျမ်ႇ တင်းၼႃႇၶေႃႇ ဢဝ်မေးလႄႈ မေးဢႃႇပျႁၢမ်ႇၸမ်ႉ လႆႈၸိုဝ်ႈဝႃႈ ၸႃႇရေႇဢေႃႈ။ မေးၼႃႇၶေႃႇၸမ်ႉ လႆႈၸိုဝ်ႈဝႃႈ မိလၶႃႇ လုၵ်ႈယိင်းၶႃႇရၢၼ်ႇဢေႃႈ။ ၶႃႇရၢၼ်ႇၼၼ်ႉ ပဵၼ်ပေႃႈမိလၶႃႇ တင်းဢိသၶႃႉဢေႃႈ။ ၸႃႇရေႇၸမ်ႉ ပဵၼ်မႄႈယိင်းဢၼ်မၢၼ်လႄႈ ဢမ်ႇမီးလုၵ်ႈမီးလၢင်း။ တေႇရႃႉၼၼ်ႉ ႁွင်ႉဢဝ်လုၵ်ႈၸၢႆးမၼ်း ဢႃႇပျမ်ႇ ဢိၵ်ႇတင်းလၢၼ်မၼ်း လေႃးတႃႉ ဢၼ်ပဵၼ်လုၵ်ႈၸၢႆးၶႃႇရၢၼ်ႇၼၼ်ႉ တင်းလုၵ်ႈပႂ်ႉမၼ်း ၸႃႇရေႇ ဢၼ်ပဵၼ်မႄႈလုၵ်ႈၸၢႆးမၼ်း ဢႃႇပရၢမ်ႇၼၼ်ႉသေလႄႈ ၶဝ်ဢွၼ်ၵၼ်ဢွၵ်ႇသေ ၵႃႈၼႂ်းဝဵင်းဢုရ တီႈယူႇၵူၼ်းမိူင်းၶႃႇလတေႇၼၼ်ႉ ႁႂ်ႈလႆႈၵႂႃႇၸူး ၵႃႈတီႈမိူင်းၶႃႇၼၢၼ်ႇလႄႈ ႁွတ်ႈထိုင် ၵႃႈတီႈဝဵင်းၶႃႇရၢၼ်ႇသေယဝ်ႉ ယူႇၵႃႈတီႈၼၼ်ႉဢေႃႈ။ တေႇရၼၼ်ႉ ဢသၢၵ်ႈလႆႈ 205 ပီလႄႈ တၢႆၵႃႈၼႂ်းဝဵင်းၶႃႇရၢၼ်ႇၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼႃးလူင် 12 ႁူဝ်ၶေႃႈ တၢင်းဢၼ်ႁွင်ႉဢဝ် ဢႃႇပရၢမ်ႇ။ ၵၼၢၼ်းဢွၼ်ႇ 1 တေႃႇထိုင် 9။ ထႃႇဝရႃႉၽြႃး လၢတ်ႈတီႈဢႃႇပရၢမ်ႇဝႃႈ၊ ဢွၵ်ႇသေၵႃႈၼႂ်းမိူင်းမႂ်း ဢိၵ်ႇတင်းႁိူၼ်းပေႃႈမႂ်း တင်းၸိူဝ်ႉၶိူဝ်းမႂ်းလႄႈ ၵႂႃႇၵႃႈတီႈမိူင်းဢၼ်ၵဝ်တၵ်းၼႄပၼ်တီႈမႂ်းၼၼ်ႉတႃႉ။ ၵဝ်တၵ်းႁႂ်ႈမႂ်းပဵၼ်မဵဝ်းၵူၼ်းဢၼ်ယႂ်ႇၼႃႇၼၼ်ႉဢေႃႈ။ ၵဝ်တၵ်းပၼ်တၢင်းလီတီႈမႂ်းလႄႈ ႁႂ်ႈၼႃႇမၸိုဝ်ႈသဵင်မႂ်းယႂ်ႇမျၢတ်ႈၼႃႇဢေႃႈ။ မႂ်းတၵ်းပဵၼ်ၵေႃႉဢၼ်လႆႈပၼ်တၢင်းလီဢေႃႈ။ ၵဝ်တၵ်းပၼ်တၢင်းလီတီႈၵေႃႉဢၼ်ပၼ်တၢင်းလီတီႈမႂ်းၼၼ်ႉဢေႃႈ။ ၵဝ်တၵ်းၵိၼ်ဝႃႈတီႈၵေႃႉဢၼ်ၵိၼ်ဝႃႈမႂ်းၼၼ်ႉဢေႃႈ။ ၵူၼ်းမဵဝ်းတင်းသဵင်ႈတင်းလူင် ၵႃႈၼိူဝ်လိၼ်မိူင်းၼႆႉ တၵ်းလႆႈၶၢမ်ႇတၢင်းလီမင်ႇၵလႃႇ ၵႃႈၼႂ်းမႂ်းဢေႃႈ ဝႃႈၼင်ႇၼႆဢေႃႈ။ ၵႃႈၼင်ႇဢၼ်ထႃႇဝရႃႉၽြႃးမီးဢမိင်ႉၼၼ်ႉ ဢႃႇပရၢမ်ႇ ဢွၵ်ႇၵႂႃႇလႄႈ လေႃးတႃႉၵေႃႈၸွမ်းဢေႃႈ။ မိူဝ်ႈၼၼ်ႉ မိူဝ်ႈဢၼ်ဢွၵ်ႇသေၵႃႈၼႂ်းမိူင်းၶႃႇရၢၼ်ႇၵႂႃႇၼၼ်ႉ ဢႃႇပရၢမ်ႇ ဢသၢၵ်ႈလႆႈ 75 ပီဢေႃႈ။ ဢႃႇပရၢမ်ႇ ဢဝ်မေးမၼ်း ၸႃႇရေႇ ဢိၵ်ႇတင်း လၢၼ်ၸၢႆးမၼ်း လေႃးတႃႉ တင်း ဢုၵ်ႉၸႃႇၶူဝ်းလဵင်း ၵႃႈဢၼ်ၶဝ်မီး တင်းၵူၼ်းဢၼ်ၶဝ်လႆႈၵႃႈၼႂ်းဝဵင်းၶႃႇရၢၼ်ႇ ၸိူဝ်းၼၼ်ႉသေယဝ်ႉ ဢွၵ်ႇၵႂႃႇ ႁႂ်ႈလႆႈႁွတ်ႈထိုင် ၵႃႈတီႈမိူင်းၶႃႇၼၢၼ်ႇ လႄႈ ႁွတ်ႈထိုင် ၵႃႈတီႈမိူင်းၼၼ်ႉဢေႃႈ။ ဢႃႇပရၢမ်ႇ ပႆလတ်း ၵႃႈၼႂ်းမိူင်းၼၼ်ႉၵႂႃႇလႄႈ ႁွတ်ႈထိုင် ၵႃႈတီႈသီႇၶိမ်ႇ တီႈတူၼ်ႈမႆႉၼိမ် မေႃႇရေႇၼၼ်ႉဢေႃႈ။ မိူဝ်ႈၼၼ်ႉ ၵူၼ်းၶႃႇၼၢၼ်ႇတင်းလၢႆ မီးယူႇၵႃႈၼႂ်းမိူင်းၼၼ်ႉဢေႃႈ။ ထႃႇဝရႃႉၽြႃး ပေႃႇမႃးတီႈဢႃႇပရၢမ်ႇ လႄႈလၢတ်ႈဝႃႈ၊ ၵဝ်တၵ်းဢဝ်မိူင်းၼႆႉပၼ်တီႈ ၸိူဝ်ႉၶိူဝ်းမႂ်းဢေႃႈ ဝႃႈၼင်ႇၼႆဢေႃႈ။ ၼႂ်းတီႈၼၼ်ႉ မၼ်းႁဵတ်းယိတ်းပလၢင်ႇပုၼ်ႈထႃႇဝရႃႉၽြႃး ဢၼ်ပေႃႇမႃးတီႈမၼ်းၼၼ်ႉဢေႃႈ။ မၼ်းသမ်ႉဢွၵ်ႇသေၵႃႈၼႂ်းတီႈၼၼ်ႉလႄႈ ၶၢႆႉၵႂႃႇ ၵႃႈတီႈလွႆဢၼ်မီးၽၢႆႇဝၼ်းဢွၵ်ႇဝဵင်း ပေႇသလႃႉၼၼ်ႉလႄႈ ဝဵင်းပေႇသလႃႉမီး တၢင်းဝၼ်းတူၵ်းဝဵင်းဢႃႇဢီႇ တၢင်းဝၼ်းဢွၵ်ႇလႄႈ မၼ်းမုင်ႈသုမ်ႉထဵင်ၵႃႈတီႈၼၼ်ႉသေယဝ်ႉ ႁဵတ်းယိတ်းပလၢင်ႇ ပုၼ်ႈထႃႇဝရႃႉၽြႃးသေလႄႈ ႁဵတ်းပထၼႃႇတီႈၼႃႇမၸိုဝ်ႈသဵင်ထႃႇဝရႃႉၽြႃးဢေႃႈ။ ဢႃႇပရၢမ်ႇ ၵွႆႈၶၢႆႉတီႈယူႇမၼ်း ၵႂႃႇၸူးၵႃႈတီႈပွတ်းတၢင်းၸၢၼ်းဢေႃႈ။ ႁူဝ်ၶေႃႈ ဢႃႇပရၢမ်ႇ ၼႂ်းမိူင်းဢေႇၵႅပ်ႉတု။ ၵၼၢၼ်းဢွၼ်ႇ 10 တေႃႇထိုင် 20။ ဝၢႆးၼၼ်ႉ ၵႃႈၼႂ်းမိူင်းၶႃႇၼၢၼ်ႇၼၼ်ႉ ပဵၼ်တၢင်းဢၼ်ၶဝ်ႈၵႃႈမၢၵ်ႇပႅင်းဢေႃႈ။ ၵွပ်ႈပိူဝ်ႈဢၼ်ၶဝ်ႈၵႃႈမၢၵ်ႇပႅင်းၼႃႇလူင်လၢင်ၼၼ်ႉလႄႈ ဢႃႇပရၢမ်ႇ သမ်ႉလူင်းၵႂႃႇ ၵႃႈတီႈမိူင်းဢေႇၵႅပ်ႉတု ႁႂ်ႈလႆႈသွၼ်ႈပိုင်ႈၵႃႈတီႈၼၼ်ႉဢေႃႈ ၵႃႈတီႈၼၼ်ႉထႅင်ႈဢေႃႈ။ မိူဝ်ႈဢၼ်ႁွတ်ႈထိုင်ၵႃႈတီႈဢၼ်ၸမ်တၵ်း ၶဝ်ႈၵႃႈၼႂ်းမိူင်းဢေႇၵႅပ်ႉတုၼၼ်ႉၸိုင် မၼ်းလၢတ်ႈတီႈမေးမၼ်းၸႃႇရေႇဝႃႈ၊ တူၺ်းလူး၊ ၵဝ်ႁူႉလွင်ႈဢၼ်မႂ်းပဵၼ်ၽူႈယိင်းဢၼ်ႁၢင်ႈလီၽၢင်လီဢေႃႈ။ မိူဝ်ႈဢၼ်ၵူၼ်းဢေႇၵႅပ်ႉတုၸိူဝ်းၼၼ်ႉႁၼ်မႂ်းၸိုင် ၶဝ်တၵ်းဝႃႈ ၽူႈယိင်းၼႆႉ ပဵၼ်မေးမၼ်းဢေႃႈ ဝႃႈၼင်ႇၼႆလႄႈ ၶဝ်တၵ်းဢဝ်ၵဝ်တၢႆလႄႈ ပၼ်ဢသၢၵ်ႈမႂ်းၵူၺ်း ၵတ်းယဵၼ်ၶျၢမ်းသႃႇဢေႃႈ။ ပိူဝ်ႈၼႆလႄႈ မႂ်းတေႃႈလၢတ်ႈဝႃႈ မႂ်းပဵၼ်ၼွင်ႉယိင်းၵဝ် ဝႃႈၼင်ႇၼႆတႃႉ။ ပေႃးလၢတ်ႈၸိူင်ႉၼင်ႇၼၼ်ၸိုင် ၶဝ်တၵ်းသိုၵ်းသၢမ်ႇၵဝ် လီလီငၢမ်းငၢမ်း ၵွပ်ႈပိူဝ်ႈမႂ်းဢေႃႈ။ ၵဝ်တၵ်းလႆႈဢသၢၵ်ႈၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႂ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ဢႃႇပြႃႇႁၢမ်ႇ ႁွတ်ႈထိုင်ၵႂႃႇၵႃႈတီႈမိူင်းဢေႇၵျိပ်ႉတုၼၼ်ႉ ၵူၼ်းဢေႇၵျိပ်ႉတုတင်းလၢႆ ႁၼ်လွင်ႈဢၼ်မေးမၼ်း ႁၢင်ႈလီၽၢင်လီၼႃႇလူင်လၢင်ၼၼ်ႉဢေႃႈ။ မူးမၢတ်ႈၽွင်းမိူင်း ၶုၼ်ႁေႃၶမ်းတင်းလၢႆၵေႃႈ ႁၼ်မၼ်းႁၢင်ႈလီလႄႈ ယွင်ႈမၼ်းၵႃႈတီႈၽၢႆႇၼႃႈၶုၼ်ႁေႃၶမ်း ၽႃႇရေႃးသေယဝ်ႉ မၼ်းလႆႈၶၢမ်ႇတၢင်းဢၼ်ဢဝ်သွင်းၶဝ်ႈၵႃႈၼႂ်းႁေႃဢေႃႈ။ ၶုၼ်ႁေႃၶမ်းၽႃႇရေႃးၵေႃႈ ႁဵတ်းၵျေးၸူးတီႈဢႃႇပြႃႇႁၢမ်ႇ ၵွပ်ႈပိူဝ်ႈၽူႈယိင်းၼၼ်ႉလႄႈ မၼ်းလႆႈသူဝ်းလႂ် ဝူဝ်းလႂ် မႃႉလီ တူဝ်ပေႃႈတူဝ်မႄႈလႂ် ၶႃႈၵူၼ်းၸၢႆးလႂ် ၶႃႈၵူၼ်းယိင်းလႂ် တင်းၵလႃႇဢုၵ်ႉလႂ်ဢေႃႈ။ ၵွပ်ႈပိူဝ်ႈၸႃႇရေႇ မေးဢႃႇပြႃႇႁၢမ်ႇၼၼ်ႉ ထႃႇဝရႃႉၽြႃး ဢဝ်ၽေးတၢမ်ႇဢၼ်ယႂ်ႇၼႃႇ သင်ႇသွၼ် ၸႃႉတဵမ်ၶုၼ်ႁေႃၶမ်းၽႃႇရေႃး ဢိၵ်ႇတင်း ၵူၼ်းၶႃႈဢၼ်မီးၵႃႈၼႂ်းႁေႃမၼ်းၸိူဝ်းၼၼ်ႉဢေႃႈ။ ၶုၼ်ႁေႃၶမ်းၽႃႇရေႃးၵေႃႈ ႁွင်ႉဢဝ်ဢႃႇပြႃႇႁၢမ်ႇလႄႈဝႃႈ လွင်ႈတၢင်းဢၼ်မႂ်းႁဵတ်းတီႈၵဝ်ၼႆႉ ပဵၼ်ၸိူင်ႉၼင်ႇႁိုဝ်။ ႁဵတ်းႁိုဝ်လႄႈ မႂ်းဢမ်ႇလၢတ်ႈၵဝ် လွင်ႈဢၼ်ဝႃႈ မၼ်းပဵၼ်မေးမႂ်းၼၼ်ႉ။ ႁဵတ်းသင်လႄႈ မႂ်းဝႃႈ မၼ်းပဵၼ်ၼွင်ႉယိင်းမႂ်း ဝႃႈၼင်ႇၼႆလႄႈ ႁႂ်ႈၵဝ်ပေႃးလႆႈသိမ်းဢဝ်မၼ်း။ တေႃႈလဵဝ်ၼႆႉ ၶိုၼ်းဢဝ်မေးမႂ်းလႄႈ ၵႂႃႇတႃႉ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၶုၼ်ႁေႃၶမ်းၽႃႇရေႃး ၸီႇယၢင်ႇတီႈၵူၼ်းမၼ်း ႁႂ်ႈၶဝ်ဢဝ်ၸႃႉၸဵမ်ဢႃႇပြႃႇႁၢမ်ႇ ဢိၵ်ႇတင်းမေးမၼ်း ဢုၵ်ႉၸႃႇၶူဝ်းလဵင်းၵႃႈဢၼ်မီးတီႈမၼ်းၼၼ်ႉလႄႈ ဢွၵ်ႇမိူင်းၵႂႃႇသေဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 13 ႁူဝ်ၶေႃႈ ဢႃႇပြႃႇႁၢမ်ႇတင်းလေႃးတႃႉ ၽၢတ်ႇၵၼ်။ ၵၼၢၼ်းဢွၼ်ႇ 1 တေႃႇထိုင် 17။ ဢႃႇပြႃႇႁၢမ်ႇ ဢဝ်မေးမၼ်း ဢိၵ်ႇတင်းလေႃးတႃႉ တင်းဢုၵ်ႉၸႃႇၶူဝ်းလဵင်းၵႃႈဢၼ်မီးတီႈမၼ်းၼၼ်ႉ ဢွၵ်ႇသေၵႃႈၼႂ်းမိူင်းဢေႇၵျိပ်ႉတုလႄႈ ၶိုၼ်းမႃးၸူးၵႃႈတီႈပွတ်းတၢင်းၸၢၼ်းၼၼ်ႉဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ မၢၵ်ႈမီးၸႃႉၸဵမ်သူဝ်းလႂ် ဝူဝ်းလႂ် ငိုၼ်းၶမ်းလႂ်ဢေႃႈ။ ၵမ်းၼၼ်ႉ မၼ်းသမ်ႉလုၵ်ႉသေၵႃႈတီႈပွတ်းတၢင်းၸၢၼ်းၶၢႆႉၵႂႃႇလႄႈ သမ်ႉၶိုၼ်းႁွတ်ႈထိုင်ၵႃႈတီႈဢၼ်မၼ်းမုင်းသုမ်ႉထဵင်မိူဝ်ႈၼၼ်ႉ ၵႃႈၼႂ်းၵႄႈဝူင်ႈၵၢင်ဝဵင်း ပေႇသလႃႉ တင်းဝဵင်းဢႃႇဢီႇလႄႈ လႆႈႁဵတ်းယိတ်းပလၢင်ႇ ၵႃႈတီႈၼၼ်ႉသေယဝ်ႉ ႁဵတ်းပထၼႃႇ တီႈၼႃႇမၸိုဝ်ႈသဵင်ထႃႇဝရႃႉၽြႃးဢေႃႈ။ လေႃးတႃႉ ဢၼ်ၸွမ်းဢႃႇပြႃႇႁၢမ်ႇမႃးၼၼ်ႉၵေႃႈ မီးသူဝ်းလႂ် ဝူဝ်းလႂ် ဢိၵ်ႇတင်းသုမ်ႉထဵင်လႂ်ဢေႃႈ။ ဢမ်ႇမီးလိၼ်ဢၼ်ပေႃးၵုမ်ႇ ပုၼ်ႈသွင်ၶႃတၵ်းယူႇလူၺ်ႈၵၼ် ၵႃႈတီႈၼၼ်ႉ။ လွင်ႈမၼ်းၸမ်ႉ ဢုၵ်ႉၸႃႇသွင်ၶႃၼမ်ၼႃႇ ဢုၵ်ႉၸႃႇသွင်ၶႃၼမ်ၼႃႇ လူၼ်ႉလိူဝ်ၵႂႃႇလႄႈ သွင်ၶႃဢမ်ႇယူႇတီႈလဵဝ်ၵၼ်လႆႈ။ ၵူၼ်းလဵင်ႉဝူဝ်းဢႃႇပြႃႇႁၢမ်ႇ တင်းၵူၼ်းလဵင်ႉဝူဝ်းလေႃးတႃႉ ၽိတ်းၵၼ်ဢေႃႈ။ မိူဝ်ႈၼၼ်ႉ ၵူၼ်းၶႃႇၼၢၼ်ႇလႂ် ၵူၼ်းၽေႇရၸိလႂ် မီးယူႇၵႃႈတီႈမိူင်းၼၼ်ႉယူႇဢေႃႈ။ ဢႃႇပြႃႇႁၢမ်ႇ လၢတ်ႈတီႈလေႃးတႃႉလႄႈဝႃႈ၊ ယႃႇႁႂ်ႈတၢင်းဢၼ်ၽိတ်းၵၼ် မီးတီႈၵဝ်တင်းမႂ်း၊ တီႈၵူၼ်းလဵင်ႉဝူဝ်းၵဝ် တင်းၵူၼ်းလဵင်ႉဝူဝ်းမႂ်း။ လွင်ႈမၼ်းၸမ်ႉ ႁႃးၼႆႉပဵၼ်ပီႈၼွင်ႉၵၼ်ဢေႃႈ။ ၼႃႈလိၼ်တင်းသဵင်ႈတင်းလူင် မီးယူႇၵႃႈတီႈၽၢႆႇၼႃႈမႂ်း ဢမ်ႇၸႂ်ႈႁိုဝ်။ ႁႃးၽၢတ်ႇယၢၼ်ၵၼ်တႃႉ။ ပေႃးမႂ်းၵႂႃႇတၢင်းၽၢႆႇတၢင်းသၢႆႉၸိုင် ၵဝ်တၵ်းၵႂႃႇၽၢႆႇၶႂႃဢေႃႈ။ ပေႃးမႂ်းၵႂႃႇၽၢႆႇၶႂႃၸိုင် ၵဝ်တၵ်းၵႂႃႇၽၢႆႇသၢႆႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸူဝ်ႈဢၼ်ထႃႇဝရႃႉၽြႃး ဢမ်ႇပႆႇယႃႉပႅတ်ႈဝဵင်းသေႃးတူင်ႇ တင်းဝဵင်းၵေႃးမေႃးရႃးၼၼ်ႉ လေႃးတႃႉ မုင်ႈတူၺ်းလႄႈ လႆႈႁၼ် ပၢင်ႇပဵင်း ႁိမ်းႁွမ်းၼမ်ႉႁွင်ႈယေႃးတၢၼ်ႇ ၵူႈတီႈၵူႈလႅၼ်ၼၼ်ႉ မီးၼမ်ႉလိူင်ႇၼႃႇလႄႈ ပဵၼ်ၸိူင်ႉၼင်ႇ သူၼ် ဢူးယဵၼ်ႇထႃႇဝရႃႉၽြႃး ဢိၵ်ႇတင်း ၸိူဝ်ႉၼင်ႇ မိူင်းဢေႇၵုပ်ႉတု သဵၼ်ႈတၢင်းဢၼ်ၵႂႃႇၸူး ၵႃႈတီႈဝဵင်း ၸေႃးရႃႉၼၼ်ႉဢေႃႈ။ မၼ်းၸင်ႇလိူၵ်ႈၵဵပ်းဢဝ် ပၢင်ႇပဵင်း ၼမ်ႉႁွင်ႉယေႃးတၢၼ်ႇ တင်းသဵင်ႈတင်းလူင်ၼၼ်ႉသေလႄႈ ၶၢႆႉၵႂႃႇယူႇ ၵႃႈတီႈၽၢႆႇၼႃႈဝၼ်းဢွၵ်ႇသေယဝ်ႉ သွင်ၶႃ ၵေႃႉၼိုင်ႈလႄႈၵေႃႉၼိုင်ႈ ၽၢတ်ႇၽႄၵၼ်သေဢေႃႈ။ ဢႃႇပြမ်ႇ ယူႇၵႃႈၼႂ်းမိူင်းၶႃႇၼၢၼ်ႇၼၼ်ႉဢေႃႈ။ လေႃးတၸမ်ႉ ယူႇၼႂ်းဝဵင်းဢၼ်မီးၵႃႈၼႂ်းပၢင်ႇပဵင်း ၸိူဝ်းၼၼ်ႉလႄႈ မုင်းသုမ်ႉထဵင်မၼ်း ၶၢႆႉၵႂႃႇ ၵႃႈတီႈႁိမ်းဝဵင်းသေႃးတုမ်ႇဢေႃႈ။ ၵူၼ်းဝဵင်းသေႃးတုမ်ႇ ၸိူဝ်းၼၼ်ႉ ပဵၼ်ဢၼ်ႁၢႆႉဢၼ်မိူၵ်ႈ ၵူၼ်းဢၼ်မီး ဢပျတ်ႈၼမ်ၼႃႇလူင်လၢင် ၵႃႈတီႈၽၢႆႇၼႃႈထႃႇဝရႃႉၽြႃးဢေႃႈ။ လိုၼ်းသေ လေႃးတ ၽၢတ်ႇၵၼ်တင်းဢႃႇပြမ်ႇလႄႈ ၵႂႃႇယဝ်ႉၼၼ်ႉ ထႃႇဝရႃႉၽြႃး လၢတ်ႈတီႈဢႃႇပြမ်ႇဝႃႈ၊ ယူႇၵႃႈတီႈဢၼ်မႂ်းမီးယူႇၼႆႉသေလႄႈ မုင်ႈတူၺ်းၽၢႆႇတၢင်းတူၵ်း ၽၢႆႇဝၼ်းဢွၵ်ႇ ၽၢႆႇတၢင်းႁွင်ႇ ၽၢႆႇတၢင်းၸၢၼ်းတႃႉ။ လိၼ်ဢၼ်မႂ်းႁၼ် တင်းသဵင်ႈတင်းလူင်ၼၼ်ႉ ၵဝ်တၵ်းပၼ်တီႈမႂ်းဢေႃႈ။ ၵဝ်တၵ်းပၼ်တီႈမႂ်း ဢိၵ်ႇတင်း တီႈၸိူဝ်ႉၶိူဝ်းမႂ်းသေႇသေႇဢေႃႈ။ ၸိူဝ်ႉၶိူဝ်းမႂ်းၵေႃႈ ၵဝ်တၵ်းႁႂ်ႈယႂ်ႇၽႅၼ်ႇၼမ်ၶိုၼ်ႈမႃး မိူၼ်ၸိူဝ်ႉၼင်ႇ မုၼ်ႈလိၼ်ဢေႃႈ။ ပိူဝ်ႈၼႆလႄႈ ပေႃးၵူၼ်းၼပ်ႉဢၢၼ်ႇ မုၼ်ႈလိၼ်လႆႈၸိုင် တၵ်းၼပ်ႉဢၢၼ်ႇ ၸိူဝ်ႉၶိူဝ်းမႂ်းလႆႈဢေႃႈ။ မႂ်းလုၵ်ႉသေလႄႈ ၵႂႃႇလဵပ်ႈ ၵႂႃႇၸွမ်း ၼႃႈယၢဝ်း ဢိၵ်ႇတင်း ၼႃႈပွတ်းလိၼ်ၼႆႉတႃႉ ၵဝ်တၵ်းပၼ်တီႈမႂ်းဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ဢႃႇပြမ်ႇ ၶၢႆႉသုမ်ႉထဵင်မၼ်းလႄႈ ႁွတ်ႈထိုင် ၵႃႈတီႈ ပႃႇတူၼ်ႈမႆႉ ၼိမ် မိမ်ႇရေႇ ဢၼ်မီးၵႃႈတီႈဝဵင်းႁေႇပရုၼ်ႇၼၼ်ႉသေယဝ်ႉ ၶျႃးတီႈယူႇလႄႈ ႁဵတ်းယိတ်းပလၢင်ႇ ပုၼ်ႈတႃႇ ထႃႇဝရႃႉၽြႃး ၵႃႈတီႈၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 14 ႁူဝ်ၶေႃႈ ဢႃႇပြမ်ႇ ၵႄႇသႄႇလေႃးတ ၵၼၢၼ်းဢွၼ်ႇ 1 တေႃႇထိုင် 24။ မိူဝ်ႈၼၼ်ႉ ၶုၼ်လူင် ဢမ်ႇရေႇၽေႇလႃႉ မိူင်းသိၼႃႇ၊ ၶုၼ်လူင် ဢႃႇရုတ်ႉ မိူင်းဢေႇလႃႇသႃႇ၊ ၶုၼ်လူင် ၶေႇတေႃႇရႃႉလေႃႇမႃႇ မိူင်းဢေႇလမ်ႇ၊ ၶုၼ်လူင် တိတလႃႉ မိူင်းၵေႃႇဢႅမ်ႇ ၸိူဝ်းၼၼ်ႉ တိုၵ်းၵၼ်တင်း ၶုၼ်လူင် ပေႇရႃႉ မိူင်းသေႃးတုင်ႇ၊ ၶုၼ်လူင် ၽိရႃႇသႃႉ မိူင်းၵေႃးမေႃးရႃႉ၊ ၶုၼ်လူင် သိၼပ်ႉ မိူင်းဢႃႇတမႃႇ၊ ၶုၼ်လူင် သေႇမပႃႇ မိူင်းၸေႇၽိဝ်ႇဢိမ်ႇ၊ ၶုၼ်လူင် ပေႇလႃႇ ၸိူဝ်းၼၼ်ႉဢေႃႈ။ မိူင်းပေႇလႃႇၸမ်ႉ ပဵၼ်မိူင်းၸေႃႇရႃႉဢေႃႈ။ ၶဝ်တင်းသဵင်ႈတင်းလူင်ၸိူဝ်းၼၼ်ႉ ၽွမ်ႉၵၼ်လႄႈ ၸူႉၵၼ်တုမ်ၵၼ် ၵႃႈၼႂ်းပၢင်ႇပဵင်း ၸဵတ်းတဵမ်ႇ ဢၼ်ပဵၼ်ၼမ်ႉၼွင်သေႃးတုင်ႇၼၼ်ႉဢေႃႈ။ ၶဝ်ၶၢမ်ႇႁဵတ်းၶႃႈတီႈၶုၼ်လူင် ၶေႇတေႃႇရႃႉလေႃႇမႃႇ 12 ပီတဵမ်တဵမ်သေယဝ်ႉ ၼႂ်းပီဢၼ်ထူၼ်ႈထိုင် 13 ပီၼၼ်ႉ ၶဝ်ပူင်ႇၵၢၼ်ႇဢေႃႈ။ ၼႂ်းပီဢၼ်ထူၼ်ႈထိုင် 14 ပီၼၼ်ႉ ၶုၼ်လူင် ၶေႇတေႃႇရႃႉလေႃႇမႃႇ ဢိၵ်ႇတင်းၶုၼ်လူင်ဢၼ်ယူႇၽၢႆႇမၼ်းၸိူဝ်းၼၼ်ႉ ဢွၼ်ၵၼ်မႃးတိုၵ်းတေႃးယႃႉပႅတ်ႈၵူၼ်း ယေႇၽိမ်ႇ ဢၼ်မီးယူႇၵႃႈၼႂ်းဝဵင်း ဢႃႇသတရုတ်ႉၵႃႇၼိမ်ႇ လႄႈ ၵူၼ်းၸူႇၸိမ်ႇ ဢၼ်မီးယူႇၵႃႈၼႂ်းဝဵင်းႁႃႇမႃႉ လႄႈ ၵူၼ်းဢေႇမိမ်ႇ ဢၼ်မီးယူႇၵႃႈၼႂ်းပၢင်ႇပဵင်း ၵိရယႃႉသိမ်ႇ လႄႈ ၵူၼ်းႁေႃႇရိ ဢၼ်မီးယူႇၵႃႈၼိူဝ်လွႆၸိရႃႉ လႄႈ ၸိူဝ်းၼၼ်ႉလႄႈ လိုပ်ႈၸွမ်းလမ်းၸွမ်း တေႃႇထိုင်ႁွတ်ႈဝဵင်း ဢေႇလႃႇရႃႉပႃႇရၢၼ်ႇ ဢၼ်မီးၵႃႈတီႈႁိမ်းထိူၼ်ႇၼၼ်ႉဢေႃႈ။ ၵမ်းၼၼ်ႉ ၶဝ်သမ်ႉၶိုၼ်းမႃးလႄႈ ႁွတ်ႈထိုင်ၵႃႈတီႈဝဵင်းဢိၼ်ႇမိသပတ်ႉ ဢၼ်ပဵၼ်ဝဵင်းၵႃႇတေႇသ လႄႈ တိုၵ်းတေႃးယႃႉပႅတ်ႈမိူင်းဢႃႇမလဵၵ်ႉၵၼ် ၵႃႈမီးတင်းသဵင်ႈတင်းလူင် ဢိၵ်ႇတင်းၵူၼ်းဢႃႇမေႃးရိ ဢၼ်ယူႇၵႃႈၼႂ်းဝဵင်းႁႃႇၸၸုၼ်ႇတႃႇမႃႉ ၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ ၶုၼ်လူင်မိူင်းသေႃးတုမ်ႇ၊ ၶုၼ်လူင်မိူင်းၵေႃးမေႃးရႃႉ၊ ၶုၼ်လူင်မိူင်းဢႃႇတမႃႇ၊ ၶုၼ်လူင်မိူင်းၸေႇၽူဝ်ႇဢိမ်ႇ၊ ၶုၼ်လူင်မိူင်းပေႇလႃႇ ဢၼ်ဝႃႈမိူင်းၸေႃႇရႃႉ ၸိူဝ်းၼၼ်ႉ ဢွၼ်ၵၼ်ဢွၵ်ႇမႃးလႄႈ ၶဵင်ႇတိုၵ်းၵၼ် ၵႃႈၼႂ်းပၢင်ႇပဵင်းၸိတ်ႉတိမ်ႇၼၼ်ႉဢေႃႈ။ ၼင်ႇၼၼ်လႄႈ ၶုၼ်လူင်ၶေႇတေႃႇရလေႃႇမႃႇ မိူင်းဢေႇလမ်ႇ၊ ၶုၼ်လူင်တိတရႃႉ မိူင်းဢေႇဢၵေႃႇဢိမ်ႇ၊ ၶုၼ်လူင်ဢမ်ႇၽေႇလႃႉ မိူင်းသိၼႃႇ၊ ၶုၼ်လူင်ဢႃႇရုတ်ႉ မိူင်းဢေႇလႃႇသႃႇ ဢၼ်ဝႃႈ ၶုၼ်လူင်သီႇပႃးၼၼ်ႉ ၶဵင်ႇတိုၵ်းၵၼ်တင်းၵူၼ်းလူင်ႁႃႈပႃးၼၼ်ႉဢေႃႈ။ ၵႃႈတီႈပၢင်ႇပဵင်းၸိတ်ႉတိမ်ႇၼၼ်ႉ မီးလုၵ်းမီးၶုမ်ၼမ်ၼႃႇ ဢၼ်တဵမ်ဝႆႉတင်းၵႆးတဝ်း ဢၼ်ပဵၼ်ၵႃႉပဵၼ်ယၢင် မဵဝ်းၼိုင်ႈဢေႃႈ။ ၶုၼ်လူင်မိူင်းသေႃးတုမ်ႇ တင်းၶုၼ်လူင်မိူင်းၵေႃးမေႃးရႃႉ ပႆလႄႈတူၵ်းသႂ်ႇၵႃႈၼႂ်းလုၵ်းၼႂ်းၶုမ်ၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းဢၼ်ၵိုတ်းဢၼ်ၵႅၼ်ႇၸိူဝ်းၼၼ်ႉ ပၢႆႈၶိုၼ်ႈၵႃႈၼိူဝ်လွႆဢေႃႈ။ ၶုၼ်ဢၼ်ပေႉၼႅင်ႇၸိူဝ်းၼၼ်ႉ ဢွၼ်ၵၼ်ဢဝ်တၢင်းၵိၼ်တၢင်းၶူပ်း ဢုၵ်ႉၸႃႇၶူဝ်းလဵင်း ဢၼ်မီးၵႃႈၼႂ်းဝဵင်းသေႃးတုမ်ႇ တင်းဝဵင်းၵေႃးမေႃးရႃႉ ၵႃႈမီးတင်းသဵင်ႈတင်းလူင်ၵႂႃႇဢေႃႈ။ လေႃးတႃႉ ဢၼ်ပဵၼ်လၢၼ်ၸၢႆးဢႃႇပျၢမ်ႇ ဢၼ်ယူႇၵႃႈၼႂ်းဝဵင်းသေႃးတုမ်ႇၼၼ်ႉၵေႃႈ ၶဝ်သိမ်းဢဝ်ၵႂႃႇ ပႃးတင်းဢုၵ်ႉၸႃႇၶူဝ်းလဵင်းမၼ်းဢေႃႈ။ ၵူၼ်းၵေႃႉၼိုင်ႈ ဢၼ်ပၢႆႈလွတ်ႈၽေးၼၼ်ႉ မႃးၸူးၵႃႈတီႈဢႃႇပျၢမ်ႇ ၵူၼ်းႁေႇပျႄး ဢၼ်ယူႇၵႃႈၼႂ်းပႃႇတူၼ်ႈမႆႉၼိမ်မမ်ႇရေႇ ဢၼ်ပဵၼ်ၵူၼ်းဢႃႇမေႃးရိ လႄႈ ပဵၼ်ပီႈဢၢႆႈ ဢေႇသၵေႃႇလႃႉ တင်းဢႃႇၼေႇရႃႉ ဢၼ်ႁဵတ်းမိၵ်ႉသႁႃႇယႃႉတင်းၵၼ် ထုၵ်ႇၵၼ်တင်းဢႃႇပျၢမ်ႇၼၼ်ႉသေလႄႈ မွၵ်ႇလၢတ်ႈသတၢင်းသဵင်ၶၢဝ်ႇၼၼ်ႉဢေႃႈ။ မိူဝ်ႈဢၼ်ဢႃႇပျႃႇႁၢမ်ႇ လႆႈငိၼ်းလွင်ႈဢၼ်ၵႅၼ်ႇသူႇ တီႉဢဝ်ပီႈၼွင်ႉမၼ်းၵႂႃႇၼၼ်ႉ မၼ်းႁွင်ႉဢဝ်ၵူၼ်း 318 ၵေႃႉလႄႈ ၵေႃႉဢၼ်ၵိူတ်ႇလဵင်ႉမႃးၵႃႈၼႂ်းႁိူၼ်းမၼ်းၼၼ်ႉလႄႈ လႆႈသင်ႇ လႆႈသွၼ်ဝႆႉၶဝ်ၸိူဝ်းဢၼ်ႁႂ်ႈလိုပ်ႈၸွမ်းလမ်းၸွမ်းၵႂႃႇ တေႃႇထိုင်ႁွတ်ႈဝဵင်းတၢၼ်ႇဢေႃႈ။ ၶဵင်ႇၵၢင်ၶိုၼ်း မၼ်းၽႄၵူၼ်းၶႂၢႆး ၵူၼ်းၸိူဝ်းၼၼ်ႉလႄႈ တိုၵ်းတေႃးယႃႉပႅတ်ႈၶဝ်သေယဝ်ႉ သမ်ႉလိုပ်ႈၸွမ်းလမ်းၸွမ်းၶဝ်ၵႂႃႇ တေႃႇထိုင်ႁွတ်ႈဝဵင်းႁေႃႇၽႃႉ ဢၼ်မီးၵႃႈတီႈၽၢႆႇတၢင်းသၢႆႉဝဵင်းထမ်ႇမသႅတ်ႉၼၼ်ႉဢေႃႈ။ မၼ်းသမ်ႉၶိုၼ်းဢဝ်ဢုၵ်ႉၸႃႇၶူဝ်းလဵင်း ဢၼ်ၶဝ်သိမ်းဢဝ်ၵႂႃႇ ၵႃႈမီးတင်းသဵင်ႈတင်းလူင် ဢိၵ်ႇတင်းၼွင်ႉၸၢႆးမၼ်း လေႃးတႃႉ တင်းဢုၵ်ႉၸႃႇၶူဝ်းလဵင်းမၼ်း တင်းၵူၼ်းယိင်းၵူၼ်းၸၢႆးၼမ်ၼႃႇၸိူဝ်းၼၼ်ႉ ၶိုၼ်းမႃးဢေႃႈ။ မိူဝ်ႈဢၼ်ဢႃႇပျၢမ်ႇ လုၵ်ႉသေၵႃႈတီႈ ဢၼ်တိုၵ်းတေႃးယႃႉပႅတ်ႈၶုၼ်လူင် ၶေႇတေႃႇရလေႃႇမႃႇ ဢိၵ်ႇတင်းၶုၼ်လူင်တင်းလၢႆ ဢၼ်ယူႇၽၢႆႇမၼ်းၸိူဝ်းၼၼ်ႉသေယဝ်ႉ ၶိုၼ်းမႃးၼၼ်ႉၸိုင် ၶုၼ်လူင်မိူင်းသေႃးတုမ်ႇ ဢွၵ်ႇၵႂႃႇၸူးၵႃႈတီႈပၢင်ႇႁူၺ်ႈသႃႇဝေႇ ဢၼ်ပဵၼ်ပၢင်ႇႁူၺ်ႈၶုၼ်လူင်ၼၼ်ႉလႄႈ ႁႂ်ႈလႆႈႁပ်ႉတူဝ်တၢင်းမၼ်း ႁႂ်ႈလႆႈႁပ်ႉႁူဝ်တၢင်းမၼ်းဢေႃႈ။ ၶုၼ်လူင်မေႇလၶိၸေႇတႅၵ်ႉ မိူင်းသႃႇလဵမ်ႇ ဢၼ်ပဵၼ်ပရေႃးၽႅတ်ႉၽြႃးပဵၼ်ၸဝ်ႈ ဢၼ်သုင်မျၢတ်ႈၼႃႇသေပိူၼ်ႈၼၼ်ႉၵေႃႈ ပႃးဢဝ်ၶဝ်ႈမုၼ်းတင်းၼမ်ႉသပဵတ်ႈမႃးသေယဝ်ႉ ပၼ်တၢင်းလီတီႈဢႃႇပရၢမ်ႇလႄႈဝႃႈ၊ ႁႂ်ႈၽြႃးပဵၼ်ၸဝ်ႈ ဢၼ်သုင်မျၢတ်ႈၼႃႇသေပိူၼ်ႈ ၸဝ်ႈၵၢင်ႁၢဝ်တင်းလိၼ်မိူင်းၼၼ်ႉ ပၼ်တၢင်းလီတီႈဢႃႇပရၢမ်ႇသေၵမ်းလူၺ်ႈ။ ႁႂ်ႈၽြႃးပဵၼ်ၸဝ်ႈ ဢၼ်သုင်မျၢတ်ႈၼႃႇသေပိူၼ်ႈ ဢၼ်ဢဝ်ယၢၼ်ႇသူႇမႂ်း ဢၢပ်ႈပၼ်ၵႃႈၼႂ်းမိုဝ်းမႂ်းၼၼ်ႉ မီးမင်ႇၵလႃႇသေၵမ်းလူၺ်ႈတီႈၶႃႈ ဝႃႈၼင်ႇၼႆ ဢေႃႈ။ ဢႃႇပျမ်ႇၵေႃႈ ဢဝ်ၼႂ်းဢုၵ်ႉၸႃႇၶူဝ်းလဵင်းၵႃႈမီး တင်းသဵင်ႈတင်းလူင် 10 ပုၼ်ႈပုၼ်ႈၼိုင်ႈ ပၼ်တီႈၶုၼ်ၼၼ်ႉဢေႃႈ။ ၶုၼ်လူင်မိူင်းသေႃးတုမ်ႇၵေႃႈ လၢတ်ႈတီႈဢႃႇပျမ်ႇဝႃႈ၊ ၶိုၼ်းပၼ်ၵူၼ်းၵဝ်ၸိူဝ်းၼၼ်ႉ တီႈၵဝ်သေၵမ်း။ ဢုၵ်ႉၸႃႇၶူဝ်းလဵင်းၸမ်ႉ တူဝ်ၸဝ်ႈၵဝ်ႇဢဝ်သေၵမ်း။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပျမ်ႇၵေႃႈ လၢတ်ႈတီႈၶုၼ်မိူင်းသေႃးတုမ်ႇၼၼ်ႉလႄႈဝႃႈ၊ ၼင်ႇႁိုဝ်တၵ်းဢမ်ႇလႆႈမီးတီႈဢၼ်လၢတ်ႈဝႃႈ ၶုၼ်လူင်ႁႂ်ႈဢႃႇပျမ်ႇမၢၵ်ႈမီးယဝ်ႉ ဝႃႈၼႆၼၼ်ႉ ၼင်ႇၼႆၸိုင် လိူဝ်သေလွင်ႈတၢင်းဢၼ်ၵူၼ်းၼုမ်ႇၵူၼ်းၵမ်တင်းလၢႆၵိၼ်ယဝ်ႉ ဢိၵ်ႇတင်း ဢၼ်ပဵၼ်ပုၼ်ႈပဵၼ်တႃႇၶဝ်ၸိူဝ်းဢၼ်ၸွမ်းလူၺ်ႈၵဝ်ၼၼ်ႉၵူၺ်း။ ဢုၵ်ႉၸႃႇၶူဝ်းလဵင်းၶုၼ်လူင် မၢႆသဵၼ်ႈၼိုင်ႈ သၢႆၶႅပ်းတိၼ်သဵၼ်ႈၼိုင်ႈၵေႃႈ ၵဝ်ၶႃႈဢမ်ႇဢဝ်သေၸိူဝ်ႉသေပိူင် ဝႃႈၼႆ။ ၵဝ်ၶႃႈယုၵ်ႉမိုဝ်းၵႃႈတီႈၽၢႆႇၼႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈဢၼ်သုင်မျၢတ်ႈၼႃႇသေပိူၼ်ႈ ၸဝ်ႈၵၢင်ႁၢဝ်တင်းလိၼ်မိူင်းၼၼ်ႉလႄႈ ႁဵတ်းတိၵ်ႉထၢၼ်ႇယဝ်ႉ ႁႂ်ႈဢႃႇၼေႇရႃႉ ဢေႇသၵေႃးလႃႉ မမ်ႇရေႇ ၶဝ်လႆႈဢဝ်ပုၼ်ႈတႃႇၶဝ်သေၵမ်း ဝႃႈၼင်ႇၼႆဢေႃႈ။ ၵျၢမ်းငဝ်ႈၵမ်ႇၽႃႇၵၼၢၼ်းလူင် 15 ႁူဝ်ၶေႃႈ ပတိၺိၺ်ႇၽြႃးပဵၼ်ၸဝ်ႈ တီႈဢႃႇပျၢမ်ႇ ၵၼၢၼ်းဢွၼ်ႇ 1 တေႃႇထိုင် 18။ ဝၢႆးၼၼ်ႉ ၼုၵ်ႈၵပၢတ်ႈထႃႇဝရႃႉၽြႃး ႁွတ်ႈမႃးတီႈဢႃႇပျၢမ်ႇ ၼႂ်းပျႃႇတိၵ်ႈယူႇပႃႇယုင်ႇလႄႈဝႃႈ၊ ဢႃႇပျၢမ်ႇဢိူၺ်း ယႃႇပေမႆႈၸႂ်၊ ၵဝ်ပဵၼ်တီႈႁႄႉ တီႈၵင်ႈမႂ်း ဢၵျူဝ်းမႂ်း ဢၼ်ယႂ်ႇၼႃႇလူင်လၢင်ၼၼ်ႉဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပျၢမ်ႇၵေႃႈ လဝ်ႈလၢတ်ႈလႄႈဝႃႈ၊ ထႃႇဝရႃႉၽြႃးပဵၼ်ၸဝ်ႈတီႈၶႃႈ၊ ၶႃႈၸဝ်ႈယင်းဢမ်ႇမီးလုၵ်ႈမီးလၢင်းသေၵေႃႉ။ ၵူၼ်းဝဵင်းထမ်ႇမသႅတ်ႉ ဢေႇလီႇၸႃႇၼႆႉၵူၺ်း တေပဵၼ်ၵေႃႉဢၼ်တၵ်းၶၢမ်ႇဢဝ်ဢမူၺ်ႇၶႃႈၸဝ်ႈတီႈၶႃႈဢေႃႈ။ ၸဝ်ႈႁဝ်းတၵ်းႁဵတ်းၵျေးၸူးဢၼ်လႂ်တီႈၶႃႈၸဝ်ႈတီႈၶႃႈ။ ၸဝ်ႈႁဝ်းယင်းဢမ်ႇပၼ်ၸိူဝ်ႉပၼ်ၶိူဝ်းတီႈၶႃႈၸဝ်ႈလႄႈ ၶႃႈၸဝ်ႈၸႂ်ႉၵႃႈၼႂ်းႁိူၼ်းၶႃႈၸဝ်ႈၼႆႉ တၵ်းပဵၼ်ၵေႃႉဢၼ်လႆႈၶၢမ်ႇဢမူၺ်ႇၶႃႈၸဝ်ႈတီႈၶႃႈလူင်ပေႇ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၼုၵ်ႈၵပၢတ်ႈထႃႇဝရႃႉၽြႃးသမ်ႉ ႁွတ်ႈမႃးတီႈမၼ်းဝႃႈ၊ ၵေႃႉဢၼ်မႂ်းဝႃႈၼၼ်ႉ တၵ်းဢမ်ႇလႆႈပဵၼ်ၵေႃႉဢၼ်တၵ်းၶၢမ်ႇဢမူၺ်ႇမႂ်း၊ ၵေႃႉဢၼ်ၵိူတ်ႇဢွၵ်ႇမႃးၵႃႈၼႂ်းတွင်ႉမႂ်းၼၼ်ႉၵူၺ်း တၵ်းလႆႈပဵၼ်ၵေႃႉဢၼ်ၶၢမ်ႇဢမူၺ်ႇမႂ်းဢေႃႈ ဝႃႈၼင်ႇၼႆသေယဝ်ႉ ဢဝ်မၼ်းဢွၵ်ႇၵႂႃႇၵႃႈၼွၵ်ႈသေလႄႈဝႃႈ၊ ႁႅၼ်တူၺ်းၵၢင်ႁၢဝ်တႃႉ၊ ပေႃးမႂ်းၼပ်ႉဢၢၼ်ႇလႆႈလၢဝ်ၸိူဝ်းၼၼ်ႉၸိုင် ၼပ်ႉဢၢၼ်ႇတႃႉ ဝႃႈၼင်ႇၼႆလႄႈ သမ်ႉလၢတ်ႈဝႃႈ၊ ၸိူဝ်ႉၶိူဝ်းမႂ်းတၵ်းလႆႈပဵၼ်ၸိူင်ႉၼင်ႇလၢဝ်ၸိူဝ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ်မၼ်းယုမ်ႇမၢတ်ႈထႃႇဝရႃႉၽြႃးလႄႈ မၼ်းၸဝ်ႈမၢတ်ႈတၢင်းယုမ်ႇမၢတ်ႈမၼ်းၼၼ်ႉ ပဵၼ်ၸိူင်ႉၼင်ႇတၢင်းဢၼ်သိုဝ်ႈတေႃႇဢေႃႈ။ ၵမ်းၼၼ်ႉ မၼ်းၸဝ်ႈလၢတ်ႈတီႈမၼ်းလႄႈဝႃႈ၊ ၵဝ်ပဵၼ်ထႃႇဝရႃႉၽြႃး ဢၼ်ဢဝ်မႂ်းဢွၵ်ႇသေၵႃႈၼႂ်းဝဵင်းဢုရႃႉ တီႈယူႇၵူၼ်းမိူင်းၶႃႇလတေႇ ဢၼ်မႃးႁႂ်ႈလႆႈပၼ်မိူင်းၼႆႉတီႈမႂ်း ပုၼ်ႈဢၼ်မႂ်းတၵ်းလႆႈၶၢမ်ႇဢမူၺ်ႇၼၼ်ႉဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပျၢမ်ႇၵေႃႈ လဝ်ႈထၢမ်လႄႈဝႃႈ၊ ထႃႇဝရႃႉၽြႃးပဵၼ်ၸဝ်ႈတီႈၶႃႈ၊ ၶႃႈၸဝ်ႈတၵ်းလႆႈႁဵတ်းၸိူင်ႉၼင်ႇႁိုဝ် ႁူႉလွင်ႈဢၼ်ဝႃႈ ၶႃႈၸဝ်ႈတၵ်းလႆႈၶၢမ်ႇဢမူၺ်ႇမိူင်းၼႆႉၼၼ်ႉတီႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈမၼ်းလႄႈဝႃႈ၊ ဢဝ်ဝူဝ်းမႄႈသိူဝ်တူဝ်ၼိုင်ႈ ဝူဝ်းမႄႈသိူဝ်တူဝ်ၼိုင်ႈ ဢၼ်ဢသၢၵ်ႈလႆႈ 3 ပီ၊ ပႄႉမႄႈတူဝ်ၼိုင်ႈ ဢၼ်ဢသၢၵ်ႈလႆႈ 3 ပီ၊ သူဝ်းပေႃႈတူဝ်ၼိုင်ႈ ဢၼ်ဢသၢၵ်ႈလႆႈ 3 ပီ၊ ၼူၵ်ႉတူႈတူဝ်ၼိုင်ႈ၊ ၵႃၵႄႇဢွၼ်ႇတူဝ်ၼိုင်ႈ ပုၼ်ႈၵဝ်တႃႉ ဝႃႈၼင်ႇၼႆသေယဝ်ႉ မၼ်းၵေႃႈ ဢဝ်တူဝ်တင်းသဵင်ႈတင်းလူင်ၸိူဝ်းၼၼ်ႉ ယႄႈတူဝ်ယႄႈတူဝ် ၽႃႇႁဵတ်းသွင်ၽၢၵ်ႇသွင်ၽၢၵ်ႇလႄႈ ဢဝ်ၼိူဝ်ႉ ဢၼ်ၽႃႇၼၼ်ႉ ဝႆႉသွင်ၽၢႆႇ ယေႇၽၢၵ်ႇဢေႃႈ။ ၼူၵ်ႉၸိူဝ်းၼၼ်ႉၸမ်ႉ မၼ်းဢမ်ႇၽႃႇ မိူဝ်ႈဢၼ်ၼူၵ်ႉႁၢႆႉလူင်းမႃးၸူးၵႃႈၼိူဝ်တူဝ်တၢႆၸိူဝ်းၼၼ်ႉ ဢႃႇပြႃႇႁၢမ်ႇႁေႃႈပႅတ်ႈဢေႃႈ။ မိူဝ်ႈဢၼ်ၵၢင်ဝၼ်းတူၵ်းၸိုင် မၼ်းၼွၼ်းဢၼ်ၼူၵ်ႇၼႃႇလႄႈ တူၵ်းႁွတ်ႈၵႃႈၼိူဝ်ဢႃႇပြႃႇႁၢမ်ႇ လႄႈ တၢင်းဢၼ်တူၵ်းၸႂ်ၵူဝ်ႁႄ တၢင်းဢၼ်လပ်းသိင်ႇဢၼ်ယႂ်ႇၼႃႇလူင်လၢင်ၼၼ်ႉ ႁွတ်ႈထိုင်မႃးၵႃႈၼိူဝ်မၼ်းဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈဢႃႇပြႃႇႁၢမ်ႇဝႃႈ၊ မၢတ်ႈတွင်းလွင်ႈဢၼ်ၸိူဝ်ႉၶိူဝ်းမႂ်း တၵ်းလႆႈပဵၼ်ၶႅၵ်ႇ ယူႇၵႃႈၼႂ်းမိူင်းဢၼ်ၶဝ်ဢမ်ႇပိူင်ႇၼၼ်ႉသေလႄႈ တၵ်းလႆႈၶၢမ်ႇတၢင်းဢၼ်ႁဵတ်းၶႃႈပိူၼ်ႈ ဢိၵ်ႇတင်း တၢင်းဢၼ်ပိူၼ်ႈၼိၵ်ႈၸၢၵ်ႈငႅၼ်းသေ 400 ပီတဵမ်တဵမ်ဢေႃႈ ဝႃႈၼင်ႇၼႆ။ ဝႃႈ ဢၼ်ဝႃႈၼၼ်ႉ ဝႆႉတႃႉ။ ၵူၼ်းမဵဝ်းဢၼ်ၸႂ်ႉၵိၼ်ၶဝ်ၼၼ်ႉၵေႃႈ ၵဝ်တၵ်းၸီႇယၢင်ႇဢေႃႈ။ လိုၼ်းၼၼ်ႉ ၶဝ်တၵ်းလႆႈပႃးဢဝ်ဢုၵ်ႉၸႃႇၼမ်ၼႃႇလူင်လၢင်သေလႄႈ လွတ်ႈဢွၵ်ႇဢေႃႈ။ မႂ်းတၵ်းလႆႈၵႂႃႇၸူးၵႃႈတီႈပူႇမွၼ်ႇမႂ်း ၼိမ်ၼိမ်လီလီဢေႃႈ။ မႂ်းတၵ်းလႆႈၶၢမ်ႇတၢင်းဢၼ်သၢင်းၵျူဝ်ႇ မိူဝ်ႈဢၼ်ဢသၢၵ်ႈမႂ်းၵႄႇထူၼ်ႈယႂ်ႇၼႃႇၼၼ်ႉဢေႃႈ။ မိူဝ်ႈဢၼ်ၸိူဝ်ႉၶိူဝ်းမႂ်း ထိုင်ႁွတ်ႈ သီႇသိုပ်ႇယဝ်ႉၼၼ်ႉ သီႇသိုပ်ႇယဝ်ႉၼၼ်ႉ ၶဝ်တၵ်းလႆႈၶိုၼ်းမႃးၵႃႈတီႈမိူင်းၼႆႉထႅင်ႈဢေႃႈ။ လွင်ႈမၼ်းၸမ်ႉ တူႉသရိူၵ်ႈဢပျတ်ႈၵူၼ်းဢႃႇမေႃးရိ တင်းလၢႆၸိူဝ်းၼၼ်ႉ ယင်းဢမ်ႇပႆႇတဵမ်ဝႆႉ။ မိူဝ်ႈဢၼ်ၵၢင်ဝၼ်းတူၵ်းလႄႈလပ်းသိင်ႇၼၼ်ႉ မုၵ်ႉၾႆးဢၼ်ဢွၵ်ႇၵွၼ်းၾႆး ဢိၵ်ႇတင်းၵွၵ်းၾႆးဢၼ်တႆႈႁိူဝ်ႈလႅင်းၼၼ်ႉ ပႆၵႂႃႇၵႃႈၼႂ်းၵႄႈဝူင်ႈၵၢင် ၼိူဝ်ႉဢၼ်ၽႃႇဝႆႉၸိူဝ်းၼၼ်ႉ ထၢင်ႇထၢင်ႇသႃးသႃးဢေႃႈ။ ဝၼ်းၼၼ်ႉ ထႃႇဝရႃႉၽြႃး ႁဵတ်းပတိၺၢၼ်ႇလူၺ်ႈၵၼ်တင်းဢႃႇပြႃႇႁၢမ်ႇလႄႈဝႃႈ၊ ၵဝ်တၵ်းဢဝ်မိူင်းၼႆႉ ၸႃႉၸဵမ်ၼမ်ႉႁွင်ႈလူင် ဢၼ်ဝႃႈၼမ်ႉႁွင်ႈ ဢုၽရၢတ်ႈ ဢိၵ်ႇတင်း ဢုၽရၢတ်ႈၼၼ်ႉ ဢိၵ်ႇတင်းၵူၼ်းၵေႇၼိ၊ ၵူၼ်းၵေႇၼႃႇၸိ၊ ၵူၼ်းၵႃႇတမေႃႇၼိ၊ ၵူၼ်းႁိတ်ႉတိ၊ ၵူၼ်းၽေႇရႃႇၸိ၊ ၵူၼ်းယေႇၽိမ်ႇ၊ ၵူၼ်းဢႃႇမေႃးရိ၊ ၵူၼ်းၶႃႇၼၼိ၊ ၵူၼ်းၵိရၵႃႇသိ၊ ၵူၼ်းယေႇပုသိ ၸိူဝ်းၼၼ်ႉ ဢၢပ်ႈပၼ်တီႈၸိူဝ်ႉၶိူဝ်းမႂ်းဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 16 ႁူဝ်ၶေႃႈ ႁႃႇၵရႃႉ တင်းဢိသမေႇလႃႉ ၵၼၢၼ်းဢွၼ်ႇ 1 တေႃႇထိုင် 15။ သႃႇရေႇ မေးဢႃႇပြႃႇႁၢမ်ႇၼၼ်ႉ ဢမ်ႇမီးတၢင်းဢၼ်ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ တီႈမၼ်းၼၼ်ႉ မီးမႄႈယိင်းၶႃႈ ဢၼ်လႆႈၸိုဝ်ႈႁႃႇၵရႃႉ ဢၼ်ပဵၼ်ၵူၼ်းမိူင်းဢေႇၵျိပ်ႉတုၼၼ်ႉ ၵေႃႉၼိုင်ႈဢေႃႈ။ သႃႇရေႇၵေႃႈ လၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ထႃႇဝရႃႉၽြႃး ဢမ်ႇပၼ်ဢၶႂၢင်ႉတၢင်းဢၼ်ၵိူတ်ႇလဵင်ႉလုၵ်ႈလဵင်ႉလၢင်း တီႈၵဝ်ၶႃႈ ပိူဝ်ႈၼႆလႄႈ ၶဝ်ႈၸူးၵႃႈတီႈမႄႈယိင်းၶႃႈၵဝ်ၶႃႈတႃႉ။ ၵဝ်ၶႃႈ ၸၢင်ႈၶႄႉတၵ်းလႆႈလုၵ်ႈလႆႈလၢင်းတီႈမၼ်းၼၼ်ႉၶႃႈဢေႃႈ ဝႃႈၼင်ႇၼႆလႄႈ ဢႃႇပြႃႇႁၢမ်ႇၵေႃႈ ထွမ်ႇဢဝ်ၵႂၢမ်းသႃႇရေႇၼၼ်ႉဢေႃႈ။ ၼင်ႇၼၼ်လႄႈ ဢႃႇပြႃႇႁၢမ်ႇ ယူႇၵႃႈၼႂ်းမိူင်းၶႃႇၼၢၼ်ႇ 12 ပီယဝ်ႉ။ သႃႇရေႇ မေးဢႃႇပြႃႇႁၢမ်ႇၼၼ်ႉ ၸင်ႇဢဝ်မႄႈယိင်းၶႃႈမၼ်း ႁႃႇၵရႃႉ ဢၼ်ပဵၼ်ၵူၼ်းမိူင်းဢေႇၵျိပ်ႉတုၼၼ်ႉသေလႄႈ ဢၢပ်ႈပၼ်တီႈၽူဝ်မၼ်း ဢႃႇပြႃႇႁၢမ်ႇ ႁႂ်ႈလႆႈဢဝ်ႁဵတ်းမေးဢေႃႈ။ ဢႃႇပြႃႇႁၢမ်ႇၵေႃႈ ၶဝ်ႈၸူးၵႃႈတီႈႁႃႇၵရႃႉလႄႈ ႁႃႇၵရႃႉ ပႃးပတိသၼ်ႇထေႇဢေႃႈ။ ၶႃႈၼၼ်ႉ မိူဝ်ႈဢၼ်မၼ်းႁူႉလွင်ႈဢၼ်မၼ်းပႃးပတိသၼ်ႇထေႇၼၼ်ႉၸိုင် မၼ်းႁဵတ်းဢမ်ႇပေႃးၼင်ႇႁိုဝ်တီႈၸဝ်ႈၼၢင်းမၼ်းဢေႃႈ။ သႃႇရေႇၵေႃႈ လၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ႁႂ်ႈဢပျတ်ႈဢၼ်ၵဝ်ၶႃႈလႆႈၶၢမ်ႇၼႆႉ မီးၵႃႈၼိူဝ်ၸဝ်ႈသေၵမ်းလူၺ်ႈ။ ၵဝ်ၶႃႈဢဝ်မႄႈယိင်းၶႃႈၵဝ်ၶႃႈ ဢၢပ်ႈပၼ်ၵႃႈၼႂ်းဝၢင်ႈႁူဝ်ဢူၵ်းၸဝ်ႈယဝ်ႉ။ မိူဝ်ႈဢၼ်မၼ်းႁူႉလွင်ႈဢၼ်မၼ်းပႃးပတိသၼ်ႇထေႇၼၼ်ႉ မၼ်းႁဵတ်းဢမ်ႇပေႃးၼင်ႇႁိုဝ် တီႈၵဝ်ၶႃႈလူင်ပေႇ ႁႂ်ႈထႃႇဝရႃႉၽြႃး ၸီႇယၢင်ႇဢမူႉ ဝူင်ႈၵၢင်ၵဝ်ၶႃႈတင်းၸဝ်ႈႁဝ်းသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ဢႃႇပရၢမ်ႇၵေႃႈ လၢတ်ႈတီႈၸႃႇရႄႇဝႃႈ၊ တူၺ်းလူး၊ မႄႈယိင်းၶႃႈမႂ်းၼၼ်ႉ မီးယူႇၼႂ်းမိုဝ်းမႂ်းဢေႃႈ။ မႂ်းၶႂ်ႈႁဵတ်းၸိူင်ႉၼင်ႇႁိုဝ်တီႈမၼ်းၵေႃႈ ႁဵတ်းတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၸႃႇရႄႇ ၼိၵ်ႈၸၢၵ်ႈငႅၼ်းသေ မႄႈယိင်းၶႃႈၼၼ်ႉလႄႈ မႄႈယိင်းၶႃႈၼၼ်ႉ ဢွၵ်ႇပၢႆႈသေ ၵႃႈတီႈၸဝ်ႈၼၢင်းမၼ်း ၵႂႃႇတၢင်ႇတီႈသေဢေႃႈ။ တမၢၼ်ႇၵၢင်ႁၢဝ် ထႃႇဝရႃႉၽြႃး ထူပ်းႁၼ်မၼ်း ၵႃႈတီႈႁိမ်းၼမ်ႉမေႃႇ ပွၵ်ႇႁူး ၵႃႈတီႈထိူၼ်ႇ တီႈသဵၼ်ႈတၢင်း ဢၼ်ၵႂႃႇၸူးဝဵင်းသုရႃႉၼၼ်ႉလႄႈ ထၢမ်မၼ်းဝႃႈ၊ ႁႃႇၵရႃႉ မႄႈယိင်းၶႃႈ ႁႃႇၵရႃႉ ၸႃႇရႄႇဢိူၺ်း၊ မႂ်းလုၵ်ႉၵႃႈတီႈလႂ်မႃး၊ တၵ်းၵႂႃႇၵႃႈတီႈလႂ်။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၵေႃႈၶိုၼ်းလဝ်ႈလၢတ်ႈလႄႈဝႃႈ၊ ၶႃႈၸဝ်ႈဢွၵ်ႇပၢႆႈသေ ၵႃႈတီႈၸဝ်ႈၼၢင်းၶႃႈၸဝ်ႈ ၸႃႇရႄႇ မႃးၶႃႈဢေႃႈ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ် ထႃႇဝရႃႉၽြႃးၵေႃႈ လၢတ်ႈတီႈမၼ်းလႄႈဝႃႈ၊ ၶိုၼ်းမိူဝ်းၸူးၵႃႈတီႈၸဝ်ႈၼၢင်းမႂ်းသေလႄႈ ၶၢမ်ႇတၢင်းဢၼ်မၼ်းဢုပ်ႉပိူင်ႇလူးၵွၼ်ႇတႃႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ တမၢၼ်ႇၵၢင်ႁၢဝ် ထႃႇဝရႃႉၽြႃး သမ်ႉလၢတ်ႈထႅင်ႈလႄႈဝႃႈ၊ ၵဝ်တၵ်းႁႂ်ႈၸိူဝ်ႉၶိူဝ်းမႂ်း ယႂ်ႇၽႄႈၼမ် ၵိုၼ်းမႃး တေႃႇထိုင်ႁွတ်ႈ ထၢမ်ပေႃး ဢမ်ႇၼပ်ႉဢမ်ႇဢၢၼ်ႇလႆႈဢေႃႈ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ် ထႃႇဝရႃႉၽြႃး သမ်ႉလၢတ်ႈတီႈမၼ်းထႅင်ႈလႄႈဝႃႈ၊ တူၺ်းလူး၊ မႂ်းပႃးပတိသၼ်ႇထေႇလႄႈ တၵ်းၵိူတ်ႇလဵင်ႉမႃးလုၵ်ႈၸၢႆးဢေႃႈ။ လုၵ်ႈၸၢႆးၼၼ်ႉၸိုင် မႂ်းတၵ်းလႆႈႁွင်ႉႁဵၵ်ႈၸိုဝ်ႈမၼ်းဝႃႈ ဢိသမေႇလႃႉဢေႃႈ။ လွင်ႈမၼ်းၸမ်ႉ ထႃႇဝရႃႉၽြႃး လႆႈႁူႉလႆႈငိၼ်း လွင်ႈတုၵ်ႉၶတၢင်းၽၢၼ်မႂ်းယဝ်ႉ။ မၼ်းတၵ်းပဵၼ် ၸိူဝ်ႉၼင်ႇ မႃႉလီႈဢၼ်လိူင်ႇ ဢၼ်ၵျၢမ်းၼၼ်ႉ ၵႃႈၼႂ်းၵူၼ်းတင်းလၢႆဢေႃႈ။ ၶႅၼ်မၼ်း မိုဝ်းမၼ်း တၵ်းႁဵတ်းၽေးယၢၼ်ႇသူႇ ၽၢႆႇၼိုင်ႈ တင်းၵူၼ်းတင်းသဵင်ႈတင်းလူင်လႄႈ ၶႅၼ်မိုဝ်းၵူၼ်းတင်းသဵင်ႈတင်းလူင်ၵေႃႈ တၵ်းႁဵတ်းၽေးယၢၼ်ႇသူႇ ၽၢႆႇၼိုင်ႈတင်းမၼ်းဢေႃႈ။ မၼ်းတၵ်းလႆႈယူႇၶတ်းၵၼ်တင်းပီႈၼွင်ႉမၼ်း တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁႃႇၵရႃႉ ႁွင်ႉႁဵၵ်ႈၸိုဝ်ႈ ထႃႇဝရႃႉၽြႃး ဢၼ်မွၵ်ႇလၢတ်ႈ ၸိူဝ်ႉၼင်ႇၼၼ် တီႈမၼ်းၼၼ်ႉလႄႈဝႃႈ၊ ၸဝ်ႈႁဝ်းပဵၼ်ၽြႃး ဢၼ်ႁၼ်ၶႃႈၸဝ်ႈၼၼ်ႉယဝ်ႉ။ တေႃႇမိူဝ်ႈလဵဝ်ၼႆႉ ၵဝ်ၶႃႈလႆႈႁၼ်ၸဝ်ႈ ဢၼ်ႁၼ်ၵဝ်ၼၼ်ႉယဝ်ႉ။ ၵွပ်ႈၼႆလႄႈ ၼမ်ႉမေႃႇၼၼ်ႉ လႆႈႁွင်ႉႁဵၵ်ႈၸိုဝ်ႈ ပေႇလႁေႇႁွႆႇဢေႃႈ။ မီးဝူင်ႈၵၢင်ဝဵင်း ၵႃႇတေႇသႃႉ တင်းဝဵင်းပေႇရိတ်ႉဢေႃႈ။ ဝၢႆးၼၼ်ႉ ႁႃႇၵရႃႉ ၵိူတ်ႇလဵင်ႉလုၵ်ႈၸၢႆးဢေႃႈ။ ဢႃႇပရၢမ်ႇၵေႃႈ ႁွင်ႉႁဵၵ်ႈလုၵ်ႈၸၢႆးမၼ်း လုၵ်ႈၸၢႆးဢၼ်ႁႃႇၵရႃႉ ၵိူတ်ႇလဵင်ႉမႃးၼၼ်ႉ ၸိုဝ်ႈဝႃႈ ဢိသမေႇလႃႉဢေႃႈ။ ဢႃႇပရၢမ်ႇၼၼ်ႉ မိူဝ်ႈဢၼ်ႁႃႇၵရႃႉ ၵိူတ်ႇလဵင်ႉလုၵ်ႈၸၢႆး ဢိသမေႇလႃႉၼၼ်ႉ ဢသၢၵ်ႈမၼ်းမီး 86 ပီ ပီဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 17 ႁူဝ်ၶေႃႈ ပတိၺဵၼ်ႇ ဢၼ်ၸၢပ်ႈသႅင်ႇၵၼ်တင်း တၢင်းဢၼ်ထိုဝ်ႁိမ်း။ ၵၼၢၼ်းဢွၼ်ႇ 1 တေႃႇထိုင် 27။ ဝၢႆးၼၼ်ႉ မိူဝ်ႈဢၼ်ဢသၢၵ်ႈဢႃႇပရၢမ်ႇလႆႈ 99 ပီၼၼ်ႉ ထႃႇဝရႃႉၽြႃး ပေႃႇမႃးၵႃႈတီႈဢႃႇပရၢမ်ႇလႄႈ လၢတ်ႈဝႃႈ၊ ၵဝ်ပဵၼ်ၽြႃးပဵၼ်ၸဝ်ႈ ဢၼၼ်ႇတတၼ်းၶူဝ်းဢေႃႈ။ ၵႂႃႇမႃးၵႃႈတီႈၽၢႆႇၼႃႈၵဝ်လႄႈ မီးတၢင်းဢၼ်ၸေးၸုမ်ႇတႃႉ။ ၵဝ်တၵ်းႁဵတ်းပတိၺဵၼ်ႇၵဝ်ဝႆႉ ဝူင်ႈၵၢင်ၵဝ်တင်းမႂ်းဢေႃႈ။ ၵဝ်တၵ်းႁႂ်ႈမႂ်းယႂ်ႇၽႄႈၼမ်ၵိုၼ်းမႃး ၼႃႇလူင်လၢင်ဢေႃႈ ဝႃႈၼင်ႇၼႆဢေႃႈ။ ဢႃႇပရၢမ်ႇၵေႃႈ ၶုပ်ႉမူပ်ႇလႄႈ ၽြႃးပဵၼ်ၸဝ်ႈသမ်ႉလၢတ်ႈလႄႈဝႃႈ၊ တူၺ်းလူး၊ ပတိၺဵၼ်ႇဢၼ်ၵဝ်ႁဵတ်းဝႆႉတီႈမႂ်းၸမ်ႉ၊ မႂ်းတၵ်းပဵၼ်ပေႃႈမဵဝ်းၵူၼ်းၼမ်ၼႃႇဢေႃႈ။ ၸိုဝ်ႈမႂ်းၵေႃႈ ၵမ်းလိုၼ်းတၵ်းဢမ်ႇလႆႈႁွင်ႉႁဵၵ်ႈၸိုဝ်ႈဢႃႇပရၢမ်ႇ၊ တၵ်းလႆႈႁွင်ႉႁဵၵ်ႈၸိုဝ်ႈဢႃႇပြႃႇႁၢမ်ႇဢေႃႈ။ လွင်ႈမၼ်းၸမ်ႉ ၵဝ်လႆႈႁႂ်ႈမႂ်းပဵၼ်ပေႃႈမဵဝ်းၵူၼ်းၼမ်ၼႃႇယဝ်ႉ။ ၵဝ်တၵ်းႁႂ်ႈမႂ်းယႂ်ႇၽႄႈၼမ်ၶိုၼ်ႈမႃး ၼႃႇလူင်လၢင်ဢေႃႈ။ ၵဝ်တၵ်းဢဝ်မႂ်းသေလႄႈ ႁႂ်ႈပဵၼ်မဵဝ်းၵူၼ်းၼမ်ၼႃႇဢေႃႈ။ ၵႃႈၼႂ်းၸိူဝ်ႉၶိူဝ်းမႂ်းၵေႃႈ တၵ်းမီးမႃးၶုၼ်ႁေႃၶမ်းဢေႃႈ။ ၵဝ်တၵ်းပဵၼ်ၽြႃးတီႈမႂ်း ဢိၵ်ႇတင်းတီႈၸိူဝ်ႉၶိူဝ်းမႂ်းလိုၼ်း ၸိူဝ်ႉၶိူဝ်းမႂ်းလိုၼ်းမႂ်းဢေႃႈ ဝႃႈၼႆ။ ၵဝ်တၵ်းႁႂ်ႈပတိၺိၺ်ႇၵဝ်ပဵၼ်ပတိၺိၺ်ႇထႃႇဝရႃႉ ဝူင်ႈၵၢင်ၵဝ်တင်းမႂ်း ဢိၵ်ႇတင်းၸိူဝ်ႉၶိူဝ်းမႂ်းလိုၼ်းမႂ်း သိုပ်ႇသိုပ်ႇတၢမ်တၢမ်ၼၼ်ႉဢေႃႈ။ ၵဝ်တၵ်းဢဝ်မိူင်းဢၼ်မႂ်းပဵၼ်ၶႅၵ်ႇယူႇတေႃႈလဵဝ် ဢၼ်ဝႃႈမိူင်းၶႃႇၼၢၼ်ႇ တင်းသဵင်ႈတင်းလူင်ၼႆႉ ပၼ်တီႈမႂ်း ဢိၵ်ႇတင်းၸိူဝ်ႉၶိူဝ်းမႂ်းလိုၼ်းမႂ်း ႁႂ်ႈလႆႈပိူင်ႇယူႇသေႇသေႇဢေႃႈ။ ၵဝ်တၵ်းပဵၼ်ၽြႃးၶဝ်ဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ သမ်ႉလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ပိူဝ်ႈၼႆလႄႈ မႂ်းဢိၵ်ႇတင်းၸိူဝ်ႉၶိူဝ်းမႂ်းလိုၼ်းမႂ်း သိုပ်ႇသိုပ်ႇတၢမ်တၢမ်ၼၼ်ႉ တၵ်းလႆႈပႂ်ႉၵမ်ပႂ်ႉၸွမ်းပတိၺိၺ်ႇၵဝ်ဢေႃႈ။ ပတိၺိၺ်ႇဢၼ်သူတၵ်းလႆႈပႂ်ႉၵမ်ပႂ်ႉၸွမ်း ၵႃႈတီႈဝူင်ႈၵၢင်ၵဝ်တင်းမႂ်း ဢိၵ်ႇတင်းၸိူဝ်ႉၶိူဝ်းမႂ်းလိုၼ်းမႂ်းၼၼ်ႉၸမ်ႉ၊ ၵႃႈတီႈသူၵႃႈပဵၼ်ၵူၼ်းၸၢႆး တၵ်းလႆႈၶၢမ်ႇမင်ႇၵလႃႇတၢင်းဢၼ်ထိုဝ်ႁိမ်း ၵူႈၵေႃႉၵူႈၵူၼ်းဢေႃႈ။ မင်ႇၵလႃႇတၢင်းဢၼ်သူၶၢမ်ႇတၢင်းဢၼ်ထိုဝ်ႁိမ်း ပၢႆၼင်ၼၼ်ႉ တၵ်းလႆႈပဵၼ်လၵ်ႉၶၼႃႇသၢၵ်ႈသေႇပတိၺိၺ်ႇ ဢၼ်ၵဝ်ႁဵတ်းဝႆႉဝူင်ႈၵၢင်ၵဝ်တင်းသူၼၼ်ႉဢေႃႈ။ ၼႂ်းၸိူဝ်ႉၶိူဝ်းသူသိုပ်ႇသိုပ်ႇတၢမ်တၢမ်ၼၼ်ႉ ၵူၼ်းၸၢႆးဢၼ်ၵိူတ်ႇလဵင်ႉ ၵႃႈတီႈႁိူၼ်းသူသေဢမ်ႇဝႃႈ ဢၼ်ယင်းဢမ်ႇပဵၼ်ၸိူဝ်ႉၶိူဝ်းသူလႄႈ သူဢဝ်ငိုၼ်းသိုဝ်ႉဢဝ်တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းမႃးသေဢမ်ႇဝႃႈ မိူဝ်ႈဢၼ်ဢသၢၵ်ႈၶွပ်ႈ 8 ဝၼ်းၼၼ်ႉၸိုင် တၵ်းလႆႈၶၢမ်ႇမင်ႇၵလႃႇတၢင်းဢၼ်ထိုဝ်ႁိမ်း ၵူႈၵေႃႉၵူႈၵူၼ်းဢေႃႈ။ ၵေႃႉဢၼ်ၵိူတ်ႇလဵင်ႉမႃးတီႈႁိူၼ်းသူ ၵေႃႉဢၼ်ဢဝ်ငိုၼ်းသိုဝ်ႉဢဝ်မႃးၼၼ်ႉ တၵ်းလႆႈၶၢမ်ႇမင်ႇၵလႃႇတၢင်းဢၼ်ထိုဝ်ႁိမ်းဢေႃႈ။ ပတိၺိၺ်ႇၵဝ်ၼၼ်ႉၵေႃႈ တၵ်းလႆႈပဵၼ်ပတိၺိၺ်ႇထႃႇဝရႃႉ ၵႃႈၼႂ်းၼိူဝ်ႉမႂ်းၼင် ၵႃႈၼႂ်းၼိူဝ်ႉၼႂ်းၼင်သူဢေႃႈ။ ၵူၼ်းၸၢႆးဢၼ်ယင်းဢမ်ႇမီးတၢင်းဢၼ်ထိုဝ်ႁိမ်း ဢၼ်ယင်းဢမ်ႇၶၢမ်ႇမင်ႇၵလႃႇတၢင်းဢၼ်ထိုဝ်ႁိမ်း ပၢႆၼင်ၼၼ်ႉ တၵ်းလႆႈၶၢမ်ႇတၢင်းဢၼ်ပႄႇပႅတ်ႈသေ ၵႃႈၼႂ်းမဵဝ်းၸိူဝ်ႉၶိူဝ်းမၼ်းဢေႃႈ။ လွင်ႈမၼ်းၸမ်ႉ ၵေႃႉၼၼ်ႉပဵၼ်ၵေႃႉဢၼ်ယႃႉပတိၺိၺ်ႇၵဝ်ပႅတ်ႈယဝ်ႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ မေးမႂ်းၸႃႇရေႇၼၼ်ႉ တၵ်းဢမ်ႇလႆႈႁွင်ႉႁဵၵ်ႈၸိုဝ်ႈၸႃႇရေႇလႄႈ တၵ်းလႆႈႁွင်ႉႁဵၵ်ႈၸိုဝ်ႈၸႃႇရႃႇဢေႃႈ။ ၵဝ်တၵ်းပၼ်တၢင်းလီတီႈမၼ်းလႄႈ ၵဝ်တၵ်းဢဝ်မၼ်းပၼ်လုၵ်ႈၸၢႆးတီႈမႂ်းဢေႃႈ။ ၵဝ်တၵ်းပၼ်တၢင်းလီတီႈမၼ်းလႄႈ မၼ်းၵေႃႈတၵ်းပဵၼ်မဵဝ်းၵူၼ်းလၢႆၸိူဝ်ႉလၢႆမဵဝ်းဢေႃႈ။ ၵႃႈၼႂ်းၸိူဝ်ႉၶိူဝ်းမၼ်းၼၼ်ႉၵေႃႈ ၶုၼ်ႁေႃၶမ်းမဵဝ်းၵူၼ်းၼမ်ၼႃႇ တၵ်းပေႃႇဢွၵ်ႇမႃးဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ ၶုပ်ႉမူပ်ႇယူႇ ယုမ်ႉၶူဝ်ယူႇသေလႄႈ လၢတ်ႈၼႂ်းၸႂ်မၼ်းလႄႈဝႃႈ၊ ၵေႃႉဢၼ်ဢသၢၵ်ႈလႆႈ 100 ပီၼႆႉ တၵ်းမီးလုၵ်ႈလႆႈႁိုဝ်ၼေႃႈ။ ၸႃႇရႃႇ ဢၼ်ဢသၢၵ်ႈလႆႈ 90 ပီၼႆႉ တၵ်းၵိူတ်ႇလဵင်ႉလုၵ်ႈလဵင်ႉလၢင်းလႆႈႁိုဝ်ၼေႃႈ ဝႃႈၼင်ႇၼႆသေယဝ်ႉ ဢႃႇပြႃႇႁၢမ်ႇ လဝ်ႈလၢတ်ႈတီႈၽြႃးပဵၼ်ၸဝ်ႈလႄႈဝႃႈ၊ ႁႂ်ႈဢိသမေႇလႃႉ သၢၵ်ႈလိပ်းယူႇၵႃႈတီႈၽၢႆႇၼႃႈၸဝ်ႈႁဝ်းသေၵမ်းလူၺ်ႈတီႈၶႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၽြႃးပဵၼ်ၸဝ်ႈၵေႃႈဝႃႈ၊ မေးမႂ်းၸႃႇရႃႇ တၵ်းၵိူတ်ႇလဵင်ႉလုၵ်ႈၸၢႆးတီႈမႂ်း ဢမၢတ်ႈၶၼ်ပဵၼ်ဢေႃႈ။ တၵ်းလႆႈႁွင်ႉႁဵၵ်ႈၸိုဝ်ႈမၼ်းဝႃႈ ဢိၸၵ်ႉဢေႃႈ။ ၵဝ်တၵ်းႁႂ်ႈပတိၺိၺ်ႇၵဝ်ပဵၼ်ပတိၺိၺ်ႇထႃႇဝရႃႉတီႈမၼ်း ဢိၵ်ႇတင်းတီႈၸိူဝ်ႉၶိူဝ်းမၼ်းလိုၼ်းမၼ်းဢေႃႈ။ လွင်ႈဢိသမေႇလႃႉၸမ်ႉ ၵဝ်တၵ်းထွမ်ႇဢဝ်ၵႂၢမ်းမႂ်းယဝ်ႉ ၵဝ်တၵ်းပၼ်တၢင်းလီတီႈမၼ်းဢေႃႈ။ ၵဝ်တၵ်းႁႂ်ႈၸိူဝ်ႉၶိူဝ်းမၼ်းၽႄႈမႃးလႄႈ တၵ်းလႆႈၶၢမ်ႇ မႃးလႄႈ ၸၵ်းႁႂ်ႈမၼ်းၼမ်ၶိုၼ်ႈမႃးဢေႃႈ။ မၼ်းၸၵ်းပဵၼ်ပေႃႈၶုၼ် 12 ပႃးဢေႃႈ။ ၵဝ်ၸၵ်းႁဵတ်းႁႂ်ႈမၼ်းပဵၼ်မဵဝ်းၵူၼ်းဢၼ်ယႂ်ႇၼႃႇဢေႃႈ။ ၵူၺ်းၵႃႈ ပတိၺိၺ်ႇၵဝ်ၸိုင် ၸၵ်းႁႂ်ႈတီႈယူႇတီႈဢိၸၢၵ်ႈ လုၵ်ႈၸၢႆးဢၼ်သႃႇရႃႇ တၵ်းၵိူတ်ႇလဵင်ႉတီႈမႂ်း ပီၼႃႈ မိူဝ်ႈဢၼ်ထိုင်ၶိင်ႇၼႆႉၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ သဵင်ဢၼ်မၼ်းၸဝ်ႈႁွင်ႉ သဵင်မၼ်းၸဝ်ႈမွၵ်ႇလၢတ်ႈၼၼ်ႉ ထၢတ်ႇယဵၼ်ၵႂႃႇလႄႈ ၽြႃးပဵၼ်ၸဝ်ႈ လုၵ်ႉသေၵႃႈတီႈဢႃႇပြႃႇႁၢမ်ႇ ၶိုၼ်ႈၵႂႃႇသေဢေႃႈ။ ဢႃႇပြႃႇႁၢမ်ႇၵေႃႈ ဢဝ်ၸႃႉၸဵမ်လုၵ်ႈၸၢႆးမၼ်း ဢိသမႄႇလႃႉ ဢိၵ်ႇတင်းၶဝ်ၸိူဝ်းဢၼ်ၵိူတ်ႇလဵင်ႉမႃး ၵႃႈတီႈႁိူၼ်းမၼ်း တင်းသဵင်ႈတင်းလူင် ဢိၵ်ႇတင်းၶဝ်ၸိူဝ်းဢၼ်မၼ်းဢဝ်ငိုၼ်းသိုဝ်ႉဝႆႉ တင်းသဵင်ႈတင်းလူင် ဢၼ်ပဵၼ်ၵူၼ်းၸၢႆး ဢၼ်ၸပ်းသႅင်ႇၵၼ်တင်းႁိူၼ်းဢႃႇပြႃႇႁၢမ်ႇ တင်းသဵင်ႈတင်းလူင်ၸိူဝ်းၼၼ်ႉ ၼႂ်းဝၼ်းလဵဝ်ၼၼ်ႉၵမ်းလဵဝ်။ မၼ်းပၼ်မင်ႇၵလႃႇ တၢင်းဢၼ်ထိူဝ်ႁိမ်းပၢႆၼင်ႇတီႈၶဝ်ၸွမ်းၵႃႈၼင်ႇ ၽြႃးပဵၼ်ၸဝ်ႈမီးဢမိင်ႉဝႆႉၼၼ်ႉဢေႃႈ။ ဢႃႇပြႃႇႁၢမ်ႇၼၼ်ႉ မိူဝ်ႈဢၼ်တူဝ်မၼ်းၶၢမ်ႇဢဝ်မင်ႇၵလႃႇ တၢင်းဢၼ်ထိူဝ်ႁိမ်းပၢႆၼင်ႇၼၼ်ႉ ဢသၢၵ်ႈမၼ်းမီး 99 ပီဢေႃႈ။ လုၵ်ႈၸၢႆးမၼ်း ဢိသမႄႇလႃႉၵေႃႈ မိူဝ်ႈဢၼ်ၶၢမ်ႇဢဝ်မင်ႇၵလႃႇ ထိူဝ်ႁိမ်းပၢႆၼင်ႇၼၼ်ႉ ဢသၢၵ်ႈမီး 13 ပီဢေႃႈ။ ဢႃႇပြႃႇႁၢမ်ႇ ဢိၵ်ႇတင်းလုၵ်ႈၸၢႆးမၼ်း ဢိသမႄႇလႃႉ ၶၢမ်ႇမင်ႇၵလႃႇ တၢင်းဢၼ်ထိူဝ်ႁိမ်း ၼႂ်းဝၼ်းလဵဝ်ၵၼ်ဢေႃႈ။ ၶဝ်ၸိူဝ်းဢၼ်ၵိူတ်ႇလဵင်ႉမႃး ၵႃႈၼႂ်းႁိူၼ်းမၼ်း ၶဝ်ၸိူဝ်းဢၼ်မၼ်းဢဝ်ငိုၼ်းသိုဝ်ႉဢဝ် ၵႃႈတီႈၵူၼ်း တၢင်ႇၸိူဝ်ႉတၢင်ႇၶိူဝ်းမႃး ၵူၼ်းၸၢႆးဢၼ်ၸပ်းသႅင်ႇၵၼ်တင်းႁိူၼ်းမၼ်း ၵႃႈမီးတင်းသဵင်ႈတင်းလူင်ၸိူဝ်းၼၼ်ႉ ၶၢမ်ႇမင်ႇၵလႃႇ တၢင်းဢၼ်ထိူဝ်ႁိမ်း လူၺ်ႈၵၼ်တင်းမၼ်းဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 18 ႁူဝ်ၶေႃႈ ၶႅၵ်ႇသၢမ်ၵေႃႉ။ ၵၼၢၼ်းဢွၼ်ႇ 1 တေႃႇထိုင် 15။ လွင်ႈဢၼ်ထႃႇဝရႃႉၽြႃး ပေႃႇမႃးတီႈမၼ်း ၵႃႈၼႂ်းပႃႇတူၼ်ႈမႆႉၼိမ် ၼမ်ႇ မမ်ႇရေႇၼၼ်ႉၸမ်ႉ၊ ၶိင်ႇမိူဝ်ႈဢၼ်လႅတ်ႇမႆႈၼၼ်ႉ ဢႃႇပြႃႇႁၢမ်ႇ ၼင်ႈယူႇၵႃႈတီႈႁူးၽၵ်းတူ သုမ်ႉထဵင်ယူႇလႄႈ မုင်ႈတူၺ်းၼၼ်ႉ လႆႈႁၼ်ၵူၼ်းသၢမ်ၵေႃႉ ၸုၵ်းယူႇၵႃႈတီႈၽၢႆႇၼႃႈမၼ်းဢေႃႈ။ ၼင်ႇႁိုဝ် တၵ်းလႆႈႁပ်ႉႁူဝ်တၢင်းၶဝ်ၼၼ်ႉ မၼ်းလႅၼ်ႈဢွၵ်ႇသေ ၵႃႈၼႂ်းၽၵ်းတူသုမ်ႉထဵင်ၵႂႃႇလႄႈ ၶုပ်းမူပ်ႇၵႃႈတီႈလိၼ်သေလႄႈဝႃႈ၊ ၸဝ်ႈၵဝ်ၶႃႈ၊ ပေႃးၵဝ်ၶႃႈထူပ်းၵျေးၸူး သိုဝ်ႈၼႃႈတႂ်ႈတႃၸဝ်ႈႁဝ်းၸိုင် ယႃႇပေပူၼ်ႉသေၵႃႈတီႈၵဝ်ၶႃႈၼႆႉၵႂႃႇသေၵမ်း။ ႁႂ်ႈလႆႈဢဝ်ၼမ်ႉဢိတ်းၼိုင်ႈပၼ် ႁႂ်ႈလႆႈသုၵ်ႈတိၼ်သေယဝ်ႉ လိုဝ်ႈသဝ်းယူႇၵႃႈတႂ်ႈတူၼ်ႈမႆႉၼႆႉသေၵမ်း။ ႁႂ်ႈၵဝ်ၶႃႈလႆႈဢဝ်ၶဝ်ႈမုၼ်းဢိတ်းၼိုင်ႈ လဵင်ႉလူသေၵမ်း။ မိူဝ်ႈဢၼ်ႁိူဝ်ႉႁၢႆယဝ်ႉ ၸင်ႇသိုပ်ႇၶၢဝ်းတၢင်းၵႂႃႇသေၵမ်း။ လွင်ႈၼင်ႇႁိုဝ် ၵဝ်ၶႃႈတၵ်းလႆႈၶၢမ်ႇဢဝ်ၵျေးၸူးၸဝ်ႈႁဝ်း ၸိူဝ်ႉၼင်ႇၼႆၸင်ႇ ၸဝ်ႈႁဝ်းႁွတ်ႈမႃးၵႃႈတီႈဢၼ်ၵဝ်ၶႃႈမီးၼႆႉၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၶဝ်ၼၼ်ႉၵေႃႈဝႃႈ၊ ႁဵတ်းၸွမ်းၵႃႈၼင်ႇဢၼ်မႂ်းလၢတ်ႈၼႆႉၼၼ်ႉသေၵမ်း ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ ႁိပ်ႈၼႅတ်ႈၶဝ်ႈၵႃႈၼႂ်းသုမ်ႉထဵင် ၵႃႈတီႈဢၼ်သႃႇရႃႇမီးၼၼ်ႉသေယဝ်ႉ လၢတ်ႈဝႃႈ၊ ဢဝ်ၽွင်ၶဝ်ႈၵျူင်ႇ သၢမ်ၸရေႇၼိုင်ႈ ၶၼ်ၶၼ်ၽႂ်းၽႂ်းသေလႄႈ ၼူတ်ႈသေၵမ်း၊ ႁဵတ်းၶဝ်ႈမုၼ်းသေၵမ်း ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ဢႃႇပြႃႇႁၢမ်ႇ သမ်ႉလႅၼ်ႈၵႂႃႇၵႃႈတီႈၽုင်ဝူဝ်းလႄႈ ဢဝ်ဝူဝ်းဢွၼ်ႇ ဢၼ်မီးၼိူဝ်ႉပီးလီၼုမ်ႇလီၼၼ်ႉမႃးလႄႈ ဢၢပ်ႈပၼ်တီႈၵူၼ်းဢွၼ်ႇမၼ်း ႁႂ်ႈမေးႁဵတ်း မေးႁႅၼ်း ၶၼ်ၶၼ်ၽႂ်းၽႂ်းဢေႃႈ။ လိုၼ်းၼၼ်ႉ မၼ်းဢဝ်ၼမ်ႉၼူမ်းတင်း ၼမ်ႉၼူမ်းဢၼ်ၵၢမ်ႇ ဢိၵ်ႇတင်းဝူဝ်းဢွၼ်ႇ ဢၼ်မေးႁႅၼ်းဝႆႉၼၼ်ႉ ႁႂ်ႈတမ်းပၼ်ၵႃႈတီႈၽၢႆႇၼႃႈၶဝ်သေယဝ်ႉ ၸုၵ်းယူႇၵႃႈတီႈႁိမ်းၶဝ် ၵႃႈၼႂ်းတူၼ်ႈမႆႉ ၵႃႈတႂ်ႈႁူမ်ႈ မႆႉၼၼ်ႉလႄႈ ၶဝ်ၵေႃႈၵိၼ်ဢေႃႈ။ ၶဝ်ၼၼ်ႉထၢမ်တီႈမၼ်းလႄႈဝႃႈ မေးမႂ်း ၸႃႇရႃႇ မီးၵႃႈလႂ် ဝႃႈၼင်ႇၼႆလႄႈ မၼ်းၵေႃႈလၢတ်ႈလႄႈဝႃႈ မီးယူႇၵႃႈၼႂ်းသုမ်ႉထဵင်ၶႃႈဢေႃႈ ဝႃႈၼင်ႇၼႆဢေႃႈ။ ပႃးၼိုင်ႈသမ်ႉလၢတ်ႈဝႃႈ မိူဝ်ႈဢၼ်ထိုင်ၶိင်ႇ ဢၼ်ၵိူတ်ႇလဵင်ႉလုၵ်ႈၼၼ်ႉ ၵဝ်တၵ်းၶိုၼ်းမႃးၵႃႈတီႈမႂ်း ဢမ်ႇမၢၼ်ႇၶၼ်ပဵၼ်လူးၵွၼ်ႇဢေႃႈ။ မိူဝ်ႈၶိင်ႇၼၼ်ႉ မေးမႂ်း ၸႃႇရႃႇ တၵ်းလႆႈလုၵ်ႈၸၢႆးဢေႃႈ ဝႃႈၼင်ႇၼႆဢေႃႈ။ ၸႃႇရႃႇသမ်ႉ မီးယူႇၵႃႈတီႈႁိမ်းၽၵ်းတူ ဢၼ်မီးၽၢႆႇလင် ၵေႃႉဢၼ်ဝႃႈၸိူင်ႉၼင်ႇၼၼ်လႄႈ မၼ်းၵေႃႈလႆႈငိၼ်းၵႂၢမ်းၼၼ်ႉဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇတင်းၸႃႇရႃႇ ဢသၢၵ်ႈၵႄႇထူၼ်ႈၼႃႇလူင်လၢင်ယဝ်ႉ။ ၸႃႇရႃႇၵေႃႈ ဢုတုယႃႇသီႇ ၶိူင်ႈမႄႈယိင်း ပေႃးၵိုတ်းသုတ်းယဝ်ႉ။ ၵွပ်ႈႁွႆးၼႆႉလႄႈ ၸႃႇရႃႇ ယုမ်ႉၶူဝ်တဵတ်ႇတဵတ်ႇလႄႈဝႃႈ ၵဝ်ပေႃးထဝ်ႈယဝ်ႉ၊ ၽူဝ်ၵဝ်ၵေႃႈ ပေႃးထဝ်ႈယဝ်ႉ၊ ၵဝ်တၵ်းမီးတၢင်းမူၼ်ႈတၢင်းပျေႃႇလႆႈလူးၵွၼ်ႇႁိုဝ်ၼေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃး လၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ ႁဵတ်းသင်လႄႈ မေးမႂ်း ၸႃႇရႃႇ ယုမ်ႉၶူဝ်ယူႇလႄႈဝႃႈ ၵဝ်ၼႆႉပေႃးထဝ်ႈယဝ်ႉလႄႈ တၵ်းၵိူတ်ႇလဵင်ႉလုၵ်ႈလႆႈႁိုဝ်ၼေႃႈ ဝႃႈၼင်ႇၼႆ ဝႃႈၸိူင်ႉၼင်ႇၼႆ။ လွင်ႈတၢင်းဢၼ်ထႃႇဝရႃႉၽြႃး ဢမ်ႇတၢတ်ႈၼိူင်ႇလႆႈၼၼ်ႉ ၸွင်ႇမီးသေၸိူဝ်ႉသေပိူင်ႁိုဝ်။ မိူဝ်ႈဢၼ်ထိုင်ၶိင်ႇဢၼ်မၵ်းၶၢၼ်းဝႆႉၼၼ်ႉ ၵဝ်တၵ်းၶိုၼ်းမႃးၵႃႈတီႈမႂ်းလႄႈ ၸႃႇရႃႇတၵ်းလႆႈလုၵ်ႈၸၢႆးဢေႃႈ ဝႃႈၼင်ႇၼႆဢေႃႈ။ ၸႃႇရႃႇၵေႃႈ ၵူဝ်ႁႄလႄႈ ထဵင်ဝႃႈ ၵဝ်ၶႃႈဢမ်ႇယုမ်ႉၶူဝ်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈဝႃႈ ဢမ်ႇၸႂ်ႈၵူၺ်း၊ မႂ်းယုမ်ႉၶူဝ်ယဝ်ႉ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ဢႃႇပြႃႇႁၢမ်ႇ တွင်းပၢၼ်ႇပုၼ်ႈဝဵင်းသေႃးတုမ်ႇ။ ၵႃႈၼၼ်ႉဢွၼ်ႇ 16 တေႃႇထိုင် 33။ ၵူၼ်းၸိူဝ်းၼၼ်ႉၵေႃႈ လုၵ်ႉသေၵႃႈတီႈၼၼ်ႈလႄႈ ဝၢႆႇၼႃႈတေႃႇဝဵင်းသေႃးတုမ်ႇသေလႄႈ ဢွၵ်ႇၵႂႃႇဢေႃႈ။ ဢႃႇပြႃႇႁၢမ်ႇၵေႃႈ ၸွမ်းၵႂႃႇ ႁႂ်ႈလႆႈသူင်ႇၶဝ်ဢေႃႈ။ ထႃႇဝရႃႉၽြႃးၵေႃႈဝႃႈ လွင်ႈဢၼ်ၵဝ်တၵ်းႁဵတ်းၼၼ်ႉ ယင်းဢမ်ႇမွၵ်ႇဢမ်ႇလၢတ်ႈတီႈဢႃႇပြႃႇႁၢမ်ႇလႄႈ တၵ်းလႆႈသိူင်ႇဝႆႉဢမ်ႇဝႆႉႁိုဝ်။ ဢႃႇပြႃႇႁၢမ်ႇၼႆႉ တၵ်းပဵၼ်မဵဝ်းၵူၼ်းဢၼ်ယႂ်ႇမျၢတ်ႈၼႃႇလႄႈ တဵမ်ဝႆႉတင်းတၼ်းၶူဝ်းဢေႃႈ။ ၵႃႈၼႂ်းမၼ်းၼႆႉ ၵူၼ်းမဵဝ်းတင်းသဵင်ႈတင်းလူင် တၵ်းလႆႈၶၢမ်ႇတၢင်းလီမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ ၵဝ်ႁူႉလွင်ႈဢၼ်မၼ်းတၵ်းပိင်းၺၢပ်ႈဝႆႉတီႈလုၵ်ႈလၢင်းမၼ်း ဢိၵ်ႇတင်းၵူၼ်းႁိူၼ်းၵူၼ်းယေးမၼ်း လိုၼ်းမၼ်း ႁႂ်ႈၶဝ်လႆႈၸွမ်းသဵၼ်ႈတၢင်းတြႃးထႃႇဝရႃႉၽြႃးလႄႈ ၵမ်ၵျၢင်ႉဢၼ်ၸႂ်ႈဢၼ်သိုဝ်ႈတေႃႇၼၼ်ႉဢေႃႈ။ ၵွပ်ႈႁွႆးၼႆႉလႄႈ ထႃႇဝရႃႉၽြႃး တၵ်းမီးဢၶႂၢင်ႉဢၼ်လႆႈႁဵတ်းတီႈဢႃႇပြႃႇႁၢမ်ႇ ၸွမ်းၵႃႈၼင်ႇဢၼ်ၵတိၸဝ်ႈမီးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ထႃႇဝရႃႉၽြႃးလၢတ်ႈဝႃႈ ၵွပ်ႈပိူဝ်ႈသဵင်ဢၼ်ဝဵင်းသေႃးတုမ်ႇတင်းဝဵင်းၵေႃးမေႃးရႃႉ ႁွင်ႉသႅၼ်ႇၼၼ်ႉ ယႂ်ႇၼႃႇလႄႈ ဢပျတ်ႈၼၵ်းၼႃႇၼၼ်ႉ တေႃႈလဵဝ်ၼႆႉ ၵဝ်တၵ်းလူင်းၵႂႃႇလႄႈ လူတူၺ်းလွင်ႈဢၼ်ၶဝ်ႁဵတ်းၸွမ်းၼင်ႇတၢင်းဢၼ်ႁွင်ႉသႅၼ်ႇ ဢၼ်လႆႈႁွတ်ႈမႃးၽၢႆႇၼႃႈၵဝ်ၼၼ်ႉ ႁႂ်ႈၸႂ်ႈႁိုဝ်ဢမ်ႇၸႂ်ႈႁိုဝ်ၼၼ်ႉဢေႃႈ။ ပေႃးၶဝ်ဢမ်ႇႁဵတ်းၸိုင် ၵဝ်တၵ်းလႆႈႁူႉလွင်ႈဢၼ်ဝႃႈ ၶဝ်ဢမ်ႇႁဵတ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၸိူဝ်းၼၼ်ႉ ဝၢႆႇၼႃႈၶဝ်သေ ၵႃႈတီႈၼၼ်ႈလႄႈ ၵႂႃႇၸူးၵႃႈတီႈဝဵင်းသေႃးတုမ်ႇဢေႃႈ။ ဢႃႇပြႃႇႁၢမ်ႇၸမ်ႉ ယင်းၸုၵ်းယူႇၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ သုတ်ႉၸမ်သေလႄႈ လဝ်ႈဝႃႈ ၸဝ်ႈႁဝ်း တေယႃႉၽဵဝ်ႈပႅတ်ႈ ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ ၸွမ်းၵၼ်တင်းၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉၶႃႈႁိုဝ်။ ပေႃးမီးၵူၼ်းသိုဝ်ႈတေႃႇ 50 ၵႃႈၼႂ်းဝဵင်းၼၼ်ႉၸိုင် ၸွင်ႇၸဝ်ႈႁဝ်းတၵ်းယႃႉပႅတ်ႈၶႃႈႁိုဝ်။ ဢမ်ႇသေလၢႆဝဵင်း ဢၼ်မီးၵူၼ်းသိုဝ်ႈတေႃႇ 50 ၼၼ်ႉလႄႈ တၵ်းယႃႉပႅတ်ႈၶႃႈႁိုဝ်။ ႁႂ်ႈလွင်ႈတၢင်းဢၼ် ႁႂ်ႈလွင်ႈတၢင်းဢၼ်ဢဝ်ၶဝ်ႈၸိူဝ်းဢၼ်သိုဝ်ႈတေႃႇတၢႆၸွမ်းၵၼ်တင်းၶဝ်ႈၸိူဝ်းဢၼ်ဢမ်ႇတြႃး ႁႂ်ႈၶဝ်ႈၸိူဝ်းဢၼ်သိုဝ်ႈတေႃႇလႆႈၶၢမ်ႇ ၸိူဝ်ႉၼင်ႇၶဝ်ႈၸိူဝ်းဢၼ်ဢမ်ႇတြႃးၼၼ်ႉ လႆႈၵႆၵၼ်တင်းၸဝ်ႈႁဝ်းသေၵမ်းလူၺ်ႈတီႈၶႃႈ။ ႁႂ်ႈလွင်ႈတၢင်းဢၼ်ႁဵတ်းၸိူဝ်ႉၼင်ႇၼၼ်ၼၼ်ႉ ဝႆႉၵႆၵၼ်တင်းၸဝ်ႈႁဝ်းသေၵမ်းလူၺ်ႈတီႈၶႃႈ။ ၸဝ်ႈႁဝ်းၸီႇယၢင်ႇလိၼ်မိူင်း တင်းသဵင်ႈတင်းလူင် ၸွမ်းၼင်ႇတြႃး ဢမ်ႇၸႂ်ႈတီႈၶႃႈႁိုဝ် ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးၵေႃႈလၢတ်ႈလႆႈဝႃႈ ပေႃးၵဝ်ထူပ်းႁၼ်ၵူၼ်းသိုဝ်ႈတေႃႇ 50 ၵႃႈၼႂ်းဝဵင်းသေႃးတုမ်ႇၼၼ်ႉၸိုင် ၵဝ်တၵ်းသေလၢႆတီႈၼၼ်ႉ တင်းသဵင်ႈတင်းလူင် ၵွပ်ႈပိူဝ်ႈၶဝ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ တေႃႈလဵဝ်ၼႆႉ ၶႃႈၸဝ်ႈဢၼ်ပဵၼ်မုၼ်လိၼ်တင်းတဝ်ႈၵူၺ်းၼႆႉ ၶတ်းၸႂ်လူၺ်ႈလွင်ႈတၢင်းဢၼ်တၵ်းလဝ်ႈလၢတ်ႈတီႈထႃႇဝရႃႉၽြႃးတီႈၶႃႈဢေႃႈ။ ၼႂ်းၶဝ်ၸိူဝ်းဢၼ်သိုဝ်ႈတေႃႇ 50 ၼၼ်ႉ ပေႃးယွမ်းၵႂႃႇႁႃႈၵေႃႉၸိုင် ၵွပ်ႈပိူဝ်ႈဢၼ်ယွမ်းၵႂႃႇႁႃႈၵေႃႉၼၼ်ႉလႄႈ ၸွင်ႇၸဝ်ႈႁဝ်းတၵ်းယႃႉပႅတ်ႈဝဵင်းၼၼ်ႉ တင်းသဵင်ႈတင်းလူင်တီႈၶႃႈႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႄႈဝႃႈ ပေႃးၵဝ်ထူပ်းႁၼ်ၵူၼ်းသိုဝ်ႈတေႃႇ 45 ၵေႃႉ ၵႃႈၼႂ်းဝဵင်းၼၼ်ႉၸိုင် ၵဝ်တၵ်းဢမ်ႇယႃႉပႅတ်ႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းသမ်ႉၶိုၼ်းလဝ်ႈလၢတ်ႈတီႈမၼ်းၸဝ်ႈလႄႈဝႃႈ ၸၢင်ႈၶႄႇထူပ်းႁၼ် 40 ၵေႃႉ ၵႃႈၼႂ်းဝဵင်းၼၼ်ႉယူႇၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႄႈဝႃႈ ၵွပ်ႈပိူဝ်ႈ 40 ၵေႃႉၼၼ်ႉလႄႈ ၵဝ်ယင်းဢမ်ႇႁဵတ်းလႄႈတၵ်းယူႇဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းသမ်ႉၶိုၼ်းလဝ်ႈလၢတ်ႈလႄႈဝႃႈ ဢူဝ်ႈ ၸဝ်ႈၽြႃး ယႃႇပေမီးၸႂ်သေၵမ်းၶႃႈ။ ႁႂ်ႈၶႃႈၸဝ်ႈလႆႈလဝ်ႈလၢတ်ႈသေၵမ်းတီႈၶႃႈ။ ၸၢင်ႈၶႄႇမီး 30 ၵေႃႉ ယူႇၵႃႈၼႂ်းဝဵင်းၼၼ်ႉယူႇတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈဝႃႈ ပေႃးထူပ်းႁၼ် 30 ၵေႃႉ ၵႃႈၼႂ်းဝဵင်းၼၼ်ႉၸိုင် ၵဝ်ယင်းဢမ်ႇႁဵတ်းလႄႈတၵ်းယူႇဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းၸဝ်ႈၶိုၼ်းလဝ်ႈလၢတ်ႈလႄႈဝႃႈ တေႃႈလဵဝ်ၼႆႉ ၶႃႈၸဝ်ႈၵျူဝ်းၸႃးလူၺ်ႈလွင်ႈတၢင်းဢၼ်တၵ်းလႆႈလဝ်ႈလၢတ်ႈတီႈၸဝ်ႈထႃႇဝရႃႉၽြႃးၼၼ်ႉတီႈၶႃႈဢေႃႈ။ ၸၢင်ႈၶႄႇထူပ်းႁၼ် 21 ၵႃႈၼႂ်းဝဵင်းၼၼ်ႉတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၸိူင်ႉၼၼ် မၼ်းၸဝ်ႈၵေႃႈလၢတ်ႈလႄႈဝႃႈ ၵွပ်ႈပိူဝ်ႈ 21 လႄႈ ၵဝ်တၵ်းဢမ်ႇယႃႉပႅတ်ႈသေ တၵ်းယူႇဢေႃႈ ဝႃႈၼင်ႇၼႆဢေႃႈ။ မၼ်းသမ်ႉၶိုၼ်းလဝ်ႈလၢတ်ႈလႄႈဝႃႈ ဢူဝ်ႈ ၸဝ်ႈၽြႃးတီႈၶႃႈ ယႃႇပေမီးၸႂ်သေၵမ်းလူၺ်ႈတီႈၶႃႈ။ ႁႂ်ႈၶႃႈၸဝ်ႈလႆႈလဝ်ႈလၢတ်ႈထႅင်ႈပွၵ်ႈၼိုင်ႈၵူၺ်းသေၵမ်းတီႈၶႃႈ။ ၸၢင်ႈၶႄႇထူပ်းႁၼ် 11 ၵႃႈၼႂ်းဝဵင်းၼၼ်ႉတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မိူဝ်ႈဝႃႈၼင်ႇၼႆၸိုင် မၼ်းလဝ်ႈလၢတ်ႈလႄႈဝႃႈ ၵွပ်ႈပိူဝ်ႈ 11 ၼၼ်ႉ ၵဝ်တၵ်းဢမ်ႇယႃႉပႅတ်ႈ ၵွပ်ႈပိူဝ်ႈ 11 ၼၼ်ႉလႄႈ ၵဝ်တၵ်းဢမ်ႇယႃႉပႅတ်ႈ ဝႃႈၼင်ႇၼႆဢေႃႈ။ ဝၢႆးသေလၢတ်ႈတေႃႇၵၼ်တင်းဢႃႇပြႃႇႁၢမ်ႇယဝ်ႉ ထႃႇဝရႃႉၽြႃးဢွၵ်ႇၵႂႃႇသေဢေႃႈ။ ဢႃႇပြႃႇႁၢမ်ႇၵေႃႈ ၶိုၼ်းမိူဝ်းၵႂႃႇၸူးၵႃႈတီႈ တီႈယူႇမၼ်းသေဢေႃႈ။ ၵျၢမ်းငဝ်းၵမ်ႇၽႃႇ ၵၼၢၼ်းလူင် 19 ႁူဝ်ၶေႃႈ ဝဵင်းသေႃးတုမ်ႇ တင်းဝဵင်းၵေႃးမေႃးရႃႉ လႆႈၶၢမ်ႇတၢင်းဢၼ်ၾႆးၸုတ်ႇပႅတ်ႈ။ ၵၼၢၼ်းဢွၼ်ႇ 1 တေႃႇထိုင် 38။ တမၢၼ်ႇၵၢင်ႁၢဝ်သွင်ပႃးၼၼ်ႉ ၶိင်ႇႁူဝ်ၶမ်ႈ ႁွတ်ႈထိုင်မႃး ၵႃႈတီႈဝဵင်းသေႃးတုမ်ႇဢေႃႈ။ လေႃးတႃႉ ၼင်ႈယူႇၵႃႈႁိမ်းႁူးၽၵ်းတူဝဵင်းလႄႈ ႁၼ်ၶဝ်သေယဝ်ႉ လုၵ်ႉၵႂႃႇႁႂ်ႈလႆႈႁပ်ႉႁူဝ်တၢင်းၶဝ်လႄႈ ၶုပ်းမူပ်ႇၵႃႈၼိူဝ်လိၼ်သေလႄႈဝႃႈ၊ တူၺ်းၶႃႈလူး ၸဝ်ႈၵဝ်ၶႃႈၶဝ်ဢေႃႈ။ ၶႅၼ်းတေႃႈ ၶဝ်ႈၵႃႈၼႂ်းႁိူၼ်းၶႃႈၸဝ်ႈသေလႄႈ ယူႇတင်းၶိုၼ်းသေၵမ်းတီႈၶႃႈ။ သုၵ်ႈတိၼ်သေၵမ်းတီႈၶႃႈ။ ၶိင်ႇၵၢင်ၼႂ် ၸဝ်ႈၸင်ႇလုၵ်ႉလႄႈ ၵႂႃႇသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ၶဝ်ၼၼ်ႉၵေႃႈ လၢတ်ႈလႄႈဝႃႈ၊ ႁဝ်းဢမ်ႇၶဝ်ႈယဝ်ႉ။ ႁဝ်းတၵ်းယူႇၵႃႈတီႈၵၢင်တၢင်းၼႆႉ တင်းၶိုၼ်းဢေႃႈ ဝႃႈၼင်ႇၼႆသေၵေႃႈ ၵွပ်ႈပိူဝ်ႈဢၼ်မၼ်းတွင်းပၢၼ်ႇၸူဝ်းဢဝ်ၶဝ်ၼႃႇလႄႈ ၶဝ်ၵေႃႈၵႂႃႇၸူးၵႃႈတီႈဢၼ်မၼ်းယူႇၼၼ်ႉလႄႈ ၶဝ်ႈၵႃႈၼႂ်းႁိူၼ်းမၼ်းဢေႃႈ။ မၼ်းၵေႃႈႁဵတ်းပွႆးပုၼ်ႈၶဝ်လႄႈ လိူင်ႈၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈၼၼ်ႉသေယဝ်ႉ ၶဝ်ဢွၼ်ၵၼ်ၵိၼ်ဢေႃႈ။ ၸူဝ်ႈဢၼ်ၶဝ်ဢမ်ႇပႆႇၼွၼ်းၼၼ်ႉ ၵူၼ်းၸၢႆးဝဵင်းသေႃးတုမ်ႇ လဵၵ်ႉလဵၵ်ႉယႂ်ႇယႂ်ႇ ဢၼ်လုၵ်ႉသေၵႃႈတီႈၵူႈလႅၼ် လုၵ်ႉသေၵူႈတီႈၵူႈလႅၼ်မႃး တင်းသဵင်ႈတင်းလူင်ၸိူဝ်းၼၼ်ႉ ဢွၼ်ၵၼ်ဝႅင်းႁွပ်ႈႁိူၼ်းမၼ်းလႄႈ သႅၼ်ႇႁွင်ႉတီႈလေႃးတႃႉလႄႈဝႃႈ၊ ၵူၼ်းဢၼ်မႃးၶဝ်ႈမီးၵႃႈၼႂ်းႁိူၼ်းမႂ်းၶမ်ႈၼႆႉ ၸိူဝ်းၼၼ်ႉမီးၵႃႈလႂ်။ ႁဝ်းၶႂ်ႈသိူၵ်ႈသၢမ်ၵၼ်တင်းၶဝ်ဢိူဝ်ႈ။ ဢဝ်ၶဝ်ဢွၵ်ႇမႃးၸူးၵႃႈတီႈႁဝ်းတႃႉ ဝႃႈၼင်ႇၼႆဢေႃႈ။ လေႃးတႃႉၵေႃႈ ဢွၵ်ႇၵႃႈၼွၵ်ႈၽၵ်းတူၸူးတီႈၶဝ်လႄႈ ဢိုတ်းၽၵ်းတူၽၢႆႇတၢင်းလင်မၼ်းသေယဝ်ႉ လၢတ်ႈဝႃႈ၊ ပီႈၼွင်ႉၶဝ်ဢိူၺ်း၊ ၶႅၼ်းတေႃႈ ယႃႇပေႁဵတ်းဢမုဢထမ်ႇမထၢၼ်ႇၼႆႉသေၵမ်း။ ၵဝ်ၶႃႈမီးလုၵ်ႈယိင်းသွင်ၵေႃႉ ဢၼ်ဢမ်ႇပႆႇသိူၵ်ႈသၢမ်ၵၼ်တင်းၵူၼ်းၸၢႆးသေပွၵ်ႈၼၼ်ႉဢေႃႈ။ ပၼ်ဢၶႂၢင်ႉႁႂ်ႈလႆႈဢဝ်ဢွၵ်ႇပၼ်တီႈသူသေၵမ်း။ ၶႂ်ႈႁဵတ်းၸိူင်ႉၼင်ႇႁိုဝ်တီႈၶဝ်ၵေႃႈ ႁဵတ်းတႃႉ။ တီႈၵူၼ်းၶႅၵ်ႇၸိူဝ်းၼႆႉၸိုင် ယႃႇပေႁဵတ်းၵႃႈသင်တီႈၶဝ်သေၵမ်း။ လွင်ႈမၼ်းၸမ်ႉ ၶဝ်ၼႆႉ ၶဝ်ႈသွၼ်ႈပိုင်ႈ ၵႃႈတႂ်ႈမုင်းႁိူၼ်းၵဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ ပိၵ်ႉသမ်ႉဝႃႈၼင်ႇၼႆသေၵေႃႈ ၶဝ်ၼၼ်ႉလၢတ်ႈလႆႈဝႃႈ၊ သုတ်ႉဝႄႈတႃႉ၊ ဢၢႆႈၼႆႉ မၼ်းမႃးႁႂ်ႈလႆႈသွၼ်ႈပိုင်ႈသူၵူၺ်းဢေႃႈ။ မၼ်းတၵ်းႁဵတ်းၵေႃႉဢၼ်ၸီႇယၢင်ႇတြႃးၵႃႈၼိူဝ်ႁဝ်းႁိုဝ်။ တေႃႈလဵဝ်ၼႆႉ ႁဝ်းတၵ်းႁဵတ်းဢမုဢၼ်ႁၢႆႉ ဢၼ်ႁူၵ်ႈဢၼ်ႁၢႆႉတီႈမႂ်းၼႃႇသေ ဢမုဢၼ်ႁဵတ်းတီႈၶဝ်ၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ ၽိုတ်ႉဢီးလေႃးတႃႉႁႅင်းႁႅင်းလႄႈ သုတ်ႉၸမ်မႃး ႁႂ်ႈလႆႈဢဝ်ၽၵ်းတူတႅၵ်ႇလႅဝ်ဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ် ဢၼ်မီးၼႂ်းႁိူၼ်းၸိူဝ်းၼၼ်ႉ ယိုၼ်ႈမိုဝ်းဢွၵ်ႇၵႃႈၼွၵ်ႈလႄႈ တိုတ်ႉၸၼ်ဢဝ်လေႃးတႃႉၶဝ်ႈၵႃႈၼႂ်းႁိူၼ်းသေယဝ်ႉ ဢိုတ်းၽၵ်းတူပႅတ်ႈဢေႃႈ။ ၶဝ်ပၼ်တၢမ်ႇတီႈၵူၼ်းၸိူဝ်းဢၼ်မီးၵႃႈတီႈၼႃႈၽၵ်းတူႁိူၼ်းၸိူဝ်းၼၼ်ႉ ၸဵမ်လဵၵ်ႉၸဵမ်ယႂ်ႇ တႃမွတ်ႇၵႂႃႇ ထၢမ်ပေႃးၶဝ်ႁွတ်ႈထိုင်တၢင်းယၢပ်ႇၸႂ်ၽိုတ်ႇၸႂ်ၼႃႇလူင်လၢင် တေႃႇၶဝ်ပေႃးဢမ်ႇႁၼ်ၽၵ်းတူႁိူၼ်းလႆႈဢေႃႈ။ တမၢၼ်ႇၵၢင်ႁၢဝ်ၸိူဝ်းၼၼ်ႉၵေႃႈ လၢတ်ႈတီႈလေႃးတႃႉလႄႈဝႃႈ၊ ၵႃႈတီႈၼႆႉ မီးၶဝ်ၸိူဝ်းဢၼ်ၸၢပ်ႈသႅင်ႇၵၼ်တင်းမႂ်းၼၼ်ႉ လူးၵွၼ်ႇႁိုဝ်။ ဢဝ်လုၵ်ႈၶူၺ်မႂ်း လုၵ်ႈၸၢႆးမႂ်း လုၵ်ႈယိင်းမႂ်း ဢိၵ်ႇတင်း ၵႃႈဢၼ်မီးၵႃႈတီႈမႂ်း ၵႃႈၼႂ်းဝဵင်းၼႆႉ ၸိူဝ်းၼၼ်ႉသေယဝ်ႉ ဢွၵ်ႇသေၵႃႈတီႈၼႆႉၵႂႃႇတႃႉ။ ႁဝ်းတေလႆႈယႃႉတီႈၼႆႈပႅတ်ႈယဝ်ႉ။ လွင်ႈမၼ်းၸမ်ႉ ၵွပ်ႈပိူဝ်ႈသဵၼ်ႈတၢင်းဢၼ်ၵူၼ်းတီႈၼႆႉ ဢွၼ်ၵၼ်ႁွင်ႉသႅၼ်ႇၼၼ်ႉ ယႂ်ႇၼႃႇလူင်လၢင် ၵႃႈတီႈၽၢႆႇၼႃႈထႃႇဝရႃႉၽြႃးလႄႈ ထႃႇဝရႃႉၽြႃးပွႆႇၸႂ်ႉႁဝ်းမႃး ႁႂ်ႈလႆႈယႃႉဝဵင်းၼႆႉပႅတ်ႈယဝ်ႉ ဝႃႈၼင်ႇၼႆဢေႃႈ။ လေႃးတႃႉၵေႃႈ ဢွၵ်ႇၵႂႃႇ မွၵ်ႇလၢတ်ႈတီႈလုၵ်ႈၶူၺ်မၼ်း ဢၼ်မၢႆၵၼ်တင်း လုၵ်ႈယိင်းမၼ်းဝႆႉၸိူဝ်းၼၼ်ႉလႄႈဝႃႈ၊ လုၵ်ႉတႃႉ ဢွၵ်ႇသေၵႃႈၼႂ်းတီႈၼႆႉၵႂႃႇတႃႉ။ ထႃႇဝရႃႉၽြႃး တၵ်းယႃႉဝဵင်းၼႆႉပႅတ်ႈယဝ်ႉ ဝႃႈၼင်ႇၼႆသေၵေႃႈ လုၵ်ႈၶူၺ်မၼ်းၸိူဝ်းၼၼ်ႉ ထၢင်ႇဝႃႈ မၼ်းယဝ်ႉယွၵ်ႇလဵၼ်ႈၶဝ်ၵူၺ်းၼႆဢေႃႈ။ မိူဝ်ႈဢၼ်မိူင်းလႅင်းမႃးယဝ်ႉ တမၢၼ်ႇၵၢင်ႁၢဝ်ၸိူဝ်းၼၼ်ႉ တိုၵ်းယူင်းႁႂ်ႈလေႃးတႃႉ ႁဵတ်းၶၼ်ၶၼ်ၽႂ်းၽႂ်းလႄႈဝႃႈ၊ မႂ်းလုၵ်ႉလႄႈ ဢဝ်မေးမႂ်း ဢိၵ်ႇတင်း လုၵ်ႈယိင်းမႂ်းသွင်ၵေႃႉ ဢၼ်မီးယူႇၵႃႈတီႈၼႆႉ ၸိူဝ်းၼႆႉလႄႈ ဢွၵ်ႇၵႂႃႇတႃႉ။ ပေႃးဢမ်ႇၼၼ် မႂ်းတၵ်းႁွတ်ႈထိုင်တၢင်းဢၼ်သုမ်းဢၼ်ၸွမ်း ၵႃႈၼႂ်းဢပျတ်ႈဝဵင်းၼႆႉဢေႃႈ။ ပိၵ်ႉသမ်ႉဝႃႈၼင်ႇၼႆသေၵေႃႈ မၼ်းယင်းႁဵတ်းၵွႆႈႁဵတ်းထိူင်းယူႇလႄႈ ပိူဝ်ႈဢၼ်ထႃႇဝရႃႉၽြႃးဢီးလူလႄႈ တမၢၼ်ႇၵၢင်ႁၢဝ်ၸိူဝ်းၼၼ်ႉ တိုတ်ႉၸၼ်ဢဝ်မိုဝ်းမၼ်း တင်းမိုဝ်းမေးမၼ်း တင်းမိုဝ်းလုၵ်ႈယိင်းမၼ်းသွင်ၵေႃႉၼၼ်ႉသေယဝ်ႉ ၶဝ်ဢွၵ်ႇၵႂႃႇဝႆႉၵႃႈတီႈၼွၵ်ႈဝဵင်းၼၼ်ႉဢေႃႈ။ ဝၢႆးသေၶဝ် ဢွၵ်ႇၵႃႈၼွၵ်ႈယဝ်ႉၼၼ်ႉၸိုင် မၼ်းလဝ်ႈလၢတ်ႈလႆႈဝႃႈ ၶုၼ်လႅၼ်ႈပၢႆႈ ႁႂ်ႈလွတ်ႈၽေး ႁႂ်ႈဢသၢၵ်ႈမႂ်းလႆႈၵတ်းယဵၼ်ၶျၢမ်းသႃႇတႃႉ။ ယႃႇပေဝၢႆႇတူၺ်းၶိုၼ်းတၢင်းလင် ယႃႇပေယူႇၵႃႈၼႂ်းပၢင်ႇပဵင်းၼႆႉလႃးလႃး။ လႅၼ်ႈပၢႆႈၵႂႃႇၵႃႈၼိူဝ်လွႆတႃႉ။ ပေႃးဢမ်ႇၼၼ် မႂ်းတၵ်းသုမ်းတၵ်းၸွမ်းဢေႃႈ ဝႃႈၼင်ႇၼႆဢေႃႈ။ လေႃးတႃႉၵေႃႈ လဝ်ႈလၢတ်ႈလႆႈဝႃႈ ၸဝ်ႈၵဝ်ၶႃႈဢေႃႈ၊ ယႃႇပေဝႃႈၸိူင်ႉၼင်ႇၼၼ်သေၵမ်းတီႈၶႃႈ။ တေႃႈလဵဝ်ၼႆႉ ၶႃႈၸဝ်ႈလႆႈထူပ်းၵျေးၸူး သိုဝ်ႈၼႃႈတႂ်ႈတႃၸဝ်ႈႁဝ်းတီႈၶႃႈယဝ်ႉ။ ၸဝ်ႈႁဝ်းႁႂ်ႈၵျေးၸူးၵရုၼႃႇၸဝ်ႈႁဝ်း ႁွတ်ႈထိုင်ၵႃႈၼိူဝ်ၶႃႈၸဝ်ႈလႄႈ ႁႂ်ႈဢသၢၵ်ႈၶႃႈၸဝ်ႈလႆႈဢသၢၵ်ႈၵတ်းယဵၼ်ၶျၢမ်းသႃႇတီႈၶႃႈဢေႃႈ။ ၶႃႈၸဝ်ႈဢမ်ႇလႅၼ်ႈၶိုၼ်ႈၵႂႃႇၵႃႈၼိူဝ်လွႆၼၼ်ႉလႆႈလႄႈ ၽေးတၵ်းႁွတ်ႈထိုင်ၵႃႈၼိူဝ်ၶႃႈၸဝ်ႈလႄႈ တၵ်းတၢႆတီႈၶႃႈဢေႃႈ။ တူၺ်းတီႈၶႃႈလူး၊ ဝဵင်းဢွၼ်ႇၼၼ်ႉ ၸမ်လႄႈ ပၢႆႈၵႂႃႇၸူးလႆႈငၢႆႈယူႇတီႈၶႃႈဢေႃႈ။ ႁႂ်ႈလႆႈလႅၼ်ႈပၢႆႈလွတ်ႈၽေးၵႂႃႇၸူးၵႃႈတီႈဝဵင်းၼၼ်ႉသေၵမ်းၶႃႈ။ ဝဵင်းၼၼ်ႉပဵၼ်ဝဵင်းဢၼ်လဵၵ်ႉဢၼ်ဢွၼ်ႇ ဢမ်ႇၸႂ်ႈၶႃႈႁိုဝ်။ သင်ပေႃးလႆႈပၢႆႈၵႂႃႇၸူးတီႈၼၼ်ႉၸိုင် ဢသၢၵ်ႈၶႃႈၸဝ်ႈတၵ်းလႆႈၵတ်းယဵၼ်ၶျၢမ်းသႃႇယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈလႆႈဝႃႈ တူၺ်းလူး၊ ၼႂ်းတီႈႁႅင်းၼႆႉၵေႃႈ ၵဝ်လႆႈထွမ်ႇဢဝ်ၵႂၢမ်းမႂ်းလႄႈ တၵ်းဢမ်ႇယႃႉဝဵင်းဢၼ်မႂ်းတွင်းပၢၼ်ႇၼၼ်ႉပႅတ်ႈၵူၺ်း။ ႁဵတ်းၶၼ်ၶၼ်ၽႂ်းၽႂ်းလႄႈ လႅၼ်ႈပၢႆႈလွတ်ႈၽေးၵႂႃႇၸူးၵႃႈတီႈဝဵင်းၼၼ်ႉတႃႉ။ ၸူဝ်ႈဢၼ်မႂ်းဢမ်ႇပႆႇလႆႈႁွတ်ႈထိုင်ၵႃႈတီႈဝဵင်းၼၼ်ႉၸိုင် ၵဝ်ဢမ်ႇႁဵတ်းၵႃႈသင်သေၸိူဝ်ႉသေပိူင်ၵူၺ်း ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ဝဵင်းၼၼ်ႉတၵ်းႁွင်ႉႁဵၵ်ႈၸိုဝ်ႈဝႃႈ ဝဵင်းၸေႃႇရႃႉဢေႃႈ။ မိူဝ်ႈဢၼ်လေႃးတႃႉႁွတ်ႈထိုင်ၵႃႈတီႈဝဵင်းၸေႃႇရႃႉၼၼ်ႉ ပဵၼ်ၶိင်ႇဢၼ်ၵၢင်ၼႂ်ဝၼ်းဢွၵ်ႇဢေႃႈ။ မိူဝ်ႈၼၼ်ႉ ထႃႇဝရႃႉၽြႃးႁႂ်ႈၽူၼ် ဢၼ်ပဵၼ်ၾႆးတင်းၵၢၼ်ႉ လုၵ်ႉသေၵႃႈတီႈမၼ်းၸဝ်ႈ ၵႃႈၼိူဝ်ၵၢင်ႁၢဝ်ပုၼ်ႉ တူၵ်းလူင်းမႃးၵႃႈၼိူဝ်ဝဵင်းသေႃးတုမ်ႇတင်းဝဵင်းၵေႃးမေႃးရႃႉဢေႃႈ။ မၼ်းၸဝ်ႈၶႂၢမ်းပိၼ်ႈဝဵင်းၸိူဝ်းၼၼ်ႉ ပၢင်ႇပဵင်းၸိူဝ်းၼၼ်ႉ တင်းသဵင်ႈတင်းလူင် ၵူၼ်းဝဵင်းတင်းသဵင်ႈတင်းလူင် ၵႃႈဢၼ်ဢွၵ်ႇၵႃႈၼိူဝ်လိၼ်ၸိူဝ်းၼၼ်ႉ တင်းသဵင်ႈတင်းလူင်ပႅတ်ႈဢေႃႈ။ မေးမၼ်းၸမ်ႉ ဝၢႆႇတူၺ်းၶိုၼ်းတၢင်းလင်လႄႈ ပဵၼ်သဝ်ၵိူဝ်ၵႂႃႇသေဢေႃႈ။ ၶိင်ႇၵၢင်ၼႂ်ၸဝ်ႉၸဝ်ႉ ဢႃႇပြႃႇႁၢမ်ႇ လုၵ်ႉလႄႈၵႂႃႇၸူးတီႈဢၼ်မၼ်းၸုၵ်းယူႇၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉသေယဝ်ႉ မုင်ႈတူၺ်းၸႃႉၸဵမ်ဝဵင်းသေႃးတုမ်ႇလႄႈ ဝဵင်းၵေႃးမေႃးရႃႉ ဢိၵ်ႇတင်းၵႃႈဢၼ်ပဵၼ်ပၢင်ႇပဵင်းၵူႈတီႈၵူႈလႅၼ်ၸိူဝ်းၼၼ်ႉလႄႈ ႁၼ်ဢၢႆၵွၼ်းမိူင်းၼၼ်ႉ ၶိုၼ်ႈယူႇ မိူၼ်ၸိူင်ႉၼင်ႇဢၢႆၵွၼ်းမုၵ်ႉၾႆးဢေႃႈ။ ၸိူင်ႉၼင်ႇၼၼ် မိူဝ်ႈဢၼ်ထႃႇဝရႃႉၽြႃးယႃႉဝဵင်း ဢၼ်မီးၵႃႈၼႂ်းပၢင်ႇပဵင်းၸိူဝ်းၼၼ်ႉပႅတ်ႈၼၼ်ႉ ၽြႃးပဵၼ်ၸဝ်ႈ ၶုၵ်းၸႂ်လႆႈၶႆႈၸႂ်ထူပ်းဢႃႇပြႃႇႁၢမ်ႇလႄႈ ၼႂ်းမိူဝ်ႈဢၼ်ၶႂၢမ်းပိၼ်ႈဝဵင်းဢၼ်လေႃးတႃႉယူႇၼၼ်ႉၸိုင် မၼ်းၸဝ်ႈပွႆႇလေႃးတႃႉလွတ်ႈၵႃႈၼႂ်းတၢင်းဢၼ်ၶႂၢမ်းပိၼ်ႈပႅတ်ႈၼၼ်ႉဢေႃႈ။ ႁူဝ်ၶေႃႈ လေႃးတႃႉတင်းလုၵ်ႈသၢဝ်မၼ်း ၵႃႈၼၼ်ႉဢွၼ်ႇ 30 တေႃႇထိုင် 38။ လေႃးတႃႉ သမ်ႉဢွၵ်ႇသေၵႃႈၼႂ်းဝဵင်းၸေႃႇရႃႉလႄႈ ယူႇၵႃႈၼိူဝ်လွႆ လူၺ်ႈၵၼ်တင်းလုၵ်ႈယိင်းမၼ်းသွင်ၵေႃႉၼၼ်ႉဢေႃႈ။ မၼ်းဢမ်ႇႁတ်းယူႇၵႃႈၼႂ်းဝဵင်းၸေႃႇရႃႉလႄႈ ယူႇၵႃႈၼႂ်းထမ်ႈ လူၺ်ႈၵၼ်တင်းလုၵ်ႈယိင်းမၼ်းသွင်ၵေႃႉၼၼ်ႉဢေႃႈ။ လုၵ်ႈယိင်းၵေႃႉယႂ်ႇ လၢတ်ႈတီႈၼွင်ႉယိင်းမၼ်းလႄႈဝႃႈ၊ ပေႃႈႁဝ်းၼႆႉထဝ်ႈယဝ်ႉ ၵႃႈၼိူဝ်လိၼ်မိူင်းၼႆႉ။ ၽူႈၸၢႆးဢၼ်တၵ်းလႆႈၶဝ်ႈၸူးတီႈႁဝ်း ၸွမ်းၼင်ႇၽႃႇသႃႇၵူၼ်း ၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင်ၼၼ်ႉ ဢမ်ႇမီးသေၵေႃႉသေၵူၼ်း။ မႃးဢိူၺ်း၊ တိုၵ်းၼမ်ႉၸပိတ်ႈပၼ်တီႈပေႃႈႁႃးတႃႉႁႃး၊ ၶဝ်ႈၼွၼ်းလူၺ်ႈၵၼ်တင်းမၼ်းလႄႈ ႁႂ်ႈၸိူဝ်ႉၶိူဝ်းပေႃႈႁႃးလႆႈသိုပ်ႇၵႂႃႇတႃႉႁႃး ဝႃႈၼင်ႇၼႆဢေႃႈ။ ၼႂ်းၶိုၼ်းၼၼ်ႉ သွင်ၶႃတိုၵ်းၼမ်ႉၸပိတ်ႈပၼ် ပေႃႈသွင်ၶႃသေယဝ်ႉ လုၵ်ႈယိင်းၵေႃႉယႂ်ႇ ၶဝ်ႈၸူးလႄႈ ၼွၼ်းလူၺ်ႈၵၼ်တင်းပေႃႈမၼ်းဢေႃႈ။ ပေႃႈမၼ်းဢမ်ႇႁူႉလွင်ႈဢၼ်မၼ်းၼွၼ်းလူၺ်ႈၵၼ်မၼ်းလုၵ်ႈၼၼ်ႉ။ ၼႂ်းဝၼ်းမိူဝ်ႈၽုၵ်ႈ ၵေႃႉယႂ်ႇၼၼ်ႉ လၢတ်ႈတီႈၼွင်ႉယိင်းမၼ်းဝႃႈ၊ မိူဝ်ႈၶမ်ႈဝႃး ၵဝ်လႆႈၼွၼ်းလူၺ်ႈၵၼ်တင်းပေႃႈၵဝ်ယဝ်ႉ။ ၶမ်ႈၼႆႉသမ်ႉ တိုၵ်းၼမ်ႉသပႅတ်ႈပၼ်တီႈမၼ်းထႅင်ႈတႃႉႁႃႉ။ မႂ်းၶဝ်ႈၸူးလႄႈ ၼွၼ်းလူၺ်ႈၵၼ်တင်းမၼ်း ႁႂ်ႈၸိူဝ်ႉၶိူဝ်းမၼ်း လႆႈသိုပ်ႇၵႂႃႇတႃႉ ဝႃႈၼင်ႇၼႆဢေႃႈ။ ၶိုၼ်းၼၼ်ႉၵေႃႈ သွင်ၶႃသမ်ႉ တိုၵ်းၼမ်ႉသပႅတ်ႈပၼ်တီႈပေႃႈသွင်ၶႃသေယဝ်ႉ လုၵ်ႈယိင်းၵေႃႉလဵၵ်ႉ ၶဝ်ႈၸူးလႄႈ ၼွၼ်းလူၺ်ႈၵၼ်တင်းပေႃႈမၼ်းဢေႃႈ။ ပေႃႈမၼ်းဢမ်ႇႁူႉလွင်ႈဢၼ်မၼ်းၼွၼ်း လွင်ႈဢၼ်မၼ်းလုၵ်ႉၼၼ်ႉ။ ၼင်ႇၼၼ်လႄႈ လုၵ်ႈယိင်းလေႃးတႃႉသွင်ၵေႃႉၼၼ်ႉ ပႃးပတိသၼ်ႇထေႇ ပေႃႈသွင်ၶႃၼၼ်ႉဢေႃႈ။ လုၵ်ႈယိင်းၵေႃႉယႂ်ႇၼၼ်ႉ ၵိူတ်ႇလဵင်ႉလုၵ်ႈၸၢႆးလႄႈ ႁွင်ႉႁဵၵ်ႈၸိုဝ်ႈမၼ်းဝႃႈ မေႃႇၽႃႉဢေႃႈ။ မၼ်းပဵၼ်ပေႃႈၵူၼ်းမေႃႇၽႃႉတင်းလၢႆ တေႃႇထိုင်ႁွတ်ႈဝၼ်းမိူဝ်ႈၼႆႉဢေႃႈ။ လုၵ်ႈယိင်းၵေႃႉလဵၵ်ႉ ၵိူတ်ႇလဵင်ႉလုၵ်ႈၸၢႆးလႄႈ ႁွင်ႉႁဵၵ်ႈၸိုဝ်ႈမၼ်းဝႃႈ ပဵၼ်ဢမ်ႇမိဢေႃႈ။ မၼ်းပဵၼ်ပေႃႈၵူၼ်းဢမ်ႇမုၼ်ႇ တေႃႇထိုင်ႁွတ်ႈဝၼ်းမိူဝ်ႈၼႆႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 20 ႁူဝ်ၶေႃႈ ဢႃႇပြႃႇႁၢမ်ႇ တင်းဢၽိမလဵၵ်ႉ ၵၼၢၼ်းဢွၼ်ႇ 1 တေႃႇထိုင် 18။ ၵမ်းၼၼ်ႉ ဢႃႇပြႃႇႁၢမ်ႇ ၸွမ်းတၢင်းၵႂႃႇၸူးၵႃႈတီႈမိူင်းပွတ်းတၢင်းၸၢၼ်းလႄႈ ယူႇၵႃႈၼႂ်းဝူင်ႈၵၢင်ဝဵင်း ၵႃႇတေႇသႃႉ တင်းဝဵင်းသုရႃႉလႄႈ သွၼ်ႈပိုင်ႈ ယူႇၵႃႈၼႂ်းဝဵင်းၵေႇရႃႉဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ လၢတ်ႈလွင်ႈမေးမၼ်း သႃႇရႃႇၼၼ်ႉ တီႈပိူၼ်ႈလႄႈဝႃႈ မၼ်းပဵၼ်ၼွင်ႉယိင်းၵဝ်ဢေႃႈ ဝႃႈၼင်ႇၼႆလႄႈ ဢၽိမလဵၵ်ႉ ၶုၼ်လူင်ဝဵင်းၵေႇမႃႉၼၼ်ႉ ပွႆႇၸႂ်ႉၶႃႈမၼ်း ၵူၼ်းမၼ်းမႃးဢဝ်သႃႇရႃႇၵႂႃႇဢေႃႈ။ ၼႂ်းၶိင်ႇၵၢင်ၶိုၼ်း ၽြႃးပဵၼ်ၸဝ်ႈ ပေႃႇမႃးၵႃႈၼႂ်းတၢင်းဢၼ် ဢၽိမလဵၵ်ႉ ၼွၼ်းၽၼ်ႁၼ်ၼၼ်ႉလႄႈဝႃႈ၊ တူၺ်းလူး၊ မႂ်းပဵၼ်ၵူၼ်းတၢႆ ၵွပ်ႈပိူဝ်ႈမေးပိူၼ်ႈယဝ်ႉ ဝႃႈၼင်ႇၼႆဢေႃႈ။ ဢၽိမလဵၵ်ႉၵေႃႈ ၵွပ်ႈပိူဝ်ႈဢၼ် ဢမ်ႇပႆႇလႆႈတိူဝ်ႉလႆႈထုၵ်ႇၵၼ် တင်းမၼ်းမႄႈယိင်းၼၼ်ႉလႄႈ လဝ်ႈလၢတ်ႈဝႃႈ၊ ၸဝ်ႈၽြႃးတီႈၶႃႈ၊ ၸဝ်ႈႁဝ်းတၵ်းဢဝ်ၵူၼ်းမဵဝ်းဢၼ်သိုဝ်ႈတေႃႇတၢႆၶႃႈႁိုဝ်။ ၵေႃႉၼၼ်ႉလၢတ်ႈတီႈၶႃႈၸဝ်ႈဝႃႈ၊ မႄႈယိင်းၼၼ်ႉပဵၼ်ၼွင်ႉယိင်းၵဝ်ဢေႃႈ ဝႃႈၼင်ႇၼႆ ဢမ်ႇၸႂ်ႈၶႃႈႁိုဝ်။ တူဝ်မႄႈယိင်းၼၼ်ႉၵေႃႈဝႃႈ၊ မၼ်းပဵၼ်ပီႈၸၢႆးၵဝ်ဢေႃႈ ဝႃႈၼင်ႇၼႆ ဢမ်ႇၸႂ်ႈၶႃႈႁိုဝ်။ ၶႃႈၸဝ်ႈမီးသၽေႃးဢၼ်သိုဝ်ႈတေႃႇ ဢိၵ်ႇတင်းမိုဝ်းဢၼ်မူတ်းၸၢင်ႇလႄႈ ၸင်ႇႁဵတ်းလွင်ႈၼႆႉတီႈၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈၵေႃႈ လၢတ်ႈၼႂ်းတၢင်းၼွၼ်းၽၼ်ႁၼ်မၼ်းၼၼ်ႉလႄႈဝႃႈ၊ ၸႂ်ႈတႄႉတႄႉယဝ်ႉ၊ ၵဝ်ႁူႉလွင်ႈဢၼ်မႂ်းမီးသၽေႃးဢၼ်သိုဝ်ႈတေႃႇလႄႈ ႁဵတ်းၼၼ်ႉယူႇဢေႃႈ။ ၼင်ႇႁိုဝ်မႂ်းတၵ်းဢမ်ႇလႆႈၽိတ်းပိူင်ႈၵဝ်ၸိုင်၊ ၵဝ်ႁႄႉၶႅၼ်မႂ်းဢေႃႈ။ ပိူဝ်ႈၼႆလႄႈ ၵဝ်ဢမ်ႇပၼ်ဢၶႂၢင်ႉတၢင်းဢၼ်တိူဝ်ႉထုၵ်ႇၵၼ်တင်းမႄႈယိင်းၼၼ်ႉ။ တေႃႈလဵဝ်ၼႆႉ ဢဝ်မေးမၼ်းၶိုၼ်းပၼ်တီႈမၼ်းတႃႉ။ မၼ်းပဵၼ်ပရေႃးၽႅတ်ႈဢေႃႈ။ မၼ်းတၵ်းသူးတွင်းပုၼ်ႈမႂ်းလႄႈ ဢသၢၵ်ႈမႂ်းတၵ်းလႆႈၵတ်းယဵၼ်ၶျၢမ်းသႃႇဢေႃႈ။ ပေႃးမႂ်းယင်းဢမ်ႇၶိုၼ်းၸိုင် ၸႃႉၸဵမ်မႂ်းလႄႈ ၶဝ်ၸိူဝ်းဢၼ်ၸၢပ်ႈသႅင်ႇၵၼ်တင်းမႂ်း တင်းသဵင်ႈတင်းလူင် တၵ်းလႆႈတၢႆဢမၢၼ်ႇၶၼ်ပဵၼ်ဢေႃႈ ဝႃႈၼင်ႇၼႆဢေႃႈ။ ၼႂ်းၶိင်ႇၵၢင်ၼႂ်ၸဝ်ႉၸဝ်ႉ ဢၽိမလဵၵ်ႉ လုၵ်ႉလႄႈ ႁွင်ႉဢဝ်ၶႃႈမၼ်းၵူၼ်းမၼ်း တင်းသဵင်ႈတင်းလူင်သေယဝ်ႉ မွၵ်ႇလၢတ်ႈလွင်ႈတၢင်းၵႃႈမီး တင်းသဵင်ႈတင်းလူင်ၸိူဝ်းၼႆႉတီႈၶဝ်လႄႈ ၶဝ်ၵေႃႈၵူဝ်ႁႄၼႃႇလူင်လၢင်ဢေႃႈ။ ဢၽိမလဵၵ်ႉ ႁွင်ႉဢဝ်ဢႃႇပြႃႇႁၢမ်ႇလႄႈဝႃႈ၊ မႂ်းႁဵတ်းတီႈၵဝ်ၸိူဝ်ႉၼင်ႇၼႆ ၸိူဝ်ႉၼင်ႇႁိုဝ်ယဝ်ႉ။ ၵွပ်ႈပိူဝ်ႈၵဝ်ၽိတ်းပိူင်ႈ ၸိူဝ်ႉၼင်ႇႁိုဝ်တီႈမႂ်းလႄႈ မႂ်းႁႂ်ႈဢပျတ်ႈဢၼ်ယႂ်ႇၼႃႇလူင်လၢင်ၼၼ်ႉ ႁွတ်ႈမႃးတီႈၵဝ် ဢိၵ်ႇတင်းမိူင်းၵဝ်။ ဢမူႉဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မႂ်းႁဵတ်းတီႈၵဝ်ယဝ်ႉလူင်ပေႇ။ မႂ်းမီးလွင်ႈတၢင်းၵႃႈသင်လႄႈ ႁဵတ်းၸိူဝ်ႉၼင်ႇၼႆ။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပြႃႇႁၢမ်ႇ ၶိုၼ်းလၢတ်ႈလႄႈဝႃႈ၊ ၵွပ်ႈပိူဝ်ႈၵဝ်ၶႃႈထၢင်ႇ ၵူၼ်းၵႃႈတီႈၼႆႉ ဢမ်ႇမီးတၢင်းဢၼ်ၵူဝ်ႁႄၽြႃးပဵၼ်ၸဝ်ႈ တၵ်းဢဝ်ၵဝ်ၶႃႈတၢႆ ၵွပ်ႈပိူဝ်ႈမေးၵဝ်ၶႃႈလႄႈ ၵဝ်ၶႃႈၸင်ႇလႆႈႁဵတ်းမႅၼ်ႈ ၸိူဝ်ႉၼင်ႇၼႆၶႃႈယဝ်ႉ။ ၵူၺ်းၵႃႈ မၼ်းပဵၼ်ၼွင်ႉယိင်းၵဝ်ၶႃႈ ဢမၢၼ်ႇၶၼ်ပဵၼ်ယူႇၶႃႈဢေႃႈ။ မၼ်းပဵၼ်လုၵ်ႈယိင်းပေႃႈၵဝ်ၶႃႈၶႃႈဢေႃႈ။ ပဵၼ်လုၵ်ႈယိင်းမႄႈၵဝ်ၶႃႈ ဢမ်ႇၸႂ်ႈၶႃႈ။ မေးၵဝ်ၶႃႈၵေႃႈၸႂ်ႈၶႃႈဢေႃႈ။ မိူဝ်ႈဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်ၵဝ်ၶႃႈ ႁႂ်ႈဢွၵ်ႇသေၵႃႈၼႂ်းႁိူၼ်းၵဝ်ၶႃႈလႄႈၵႂႃႇၼၼ်ႉၸိုင် ၵဝ်ၶႃႈသင်ႇလၢတ်ႈတီႈမၼ်းဝႆႉလႄႈဝႃႈ၊ ၵျေးၸူးဢၼ်မႂ်းတၵ်းလႆႈႁဵတ်းတီႈၵဝ် ၸမ်ႉႁွတ်ႈထိုင်ၵႃႈတီႈလႂ်ၵေႃႈ မႂ်းတၵ်းလႆႈလၢတ်ႈဝႃႈ ၵဝ်ပဵၼ်ပီႈၸၢႆးမႂ်းဢေႃႈ ဝႃႈၼင်ႇၼႆဝႆႉၶႃႈယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဢၽိမလဵၵ်ႉၵေႃႈ ဢဝ်သူဝ်းလႂ် ဝူဝ်းလႂ် ၶႃႈၵူၼ်းၸၢႆးလႂ် ၶႃႈၵူၼ်းယိင်းလႂ်သေယဝ်ႉ ပၼ်တီႈဢႃႇပြႃႇႁၢမ်ႇဢေႃႈ။ မေးမၼ်း သႃႇရႃႇၼၼ်ႉၵေႃႈ ၶိုၼ်းဢဝ်ပၼ်တီႈမၼ်းသေဢေႃႈ။ ဢၽိမလဵၵ်ႉၵေႃႈ လၢတ်ႈလႄႈဝႃႈ၊ လိၼ်ၵဝ်မီးၵႃႈတီႈၽၢႆႇၼႃႈမႂ်းဢေႃႈ။ ၵႃႈၼင်ႇဢၼ်မႂ်းမီးဢလူဝ်ႇၼၼ်ႉ မႂ်းၶႂ်ႈယူႇတီႈလႂ်ၵေႃႈ ယူႇတႃႉ ဝႃႈၼင်ႇၼႆဢေႃႈ။ တီႈသႃႇရႃႇၵေႃႈ မၼ်းလၢတ်ႈလႄႈဝႃႈ၊ ၵဝ်ပၼ်ငိုၼ်း 1000 တီႈပီႈၸၢႆးမႂ်း ပုၼ်ႈဢၼ်တၵ်းပဵၼ် ဢၼ်ႁူမ်ႇၼႃႈမႂ်း ၽၢႆႇၼႃႈၵူၼ်းၸိူဝ်းဢၼ်မီးလူၺ်ႈၵၼ်တင်းမႂ်းၸိူဝ်းၼၼ်ႉယဝ်ႉ။ မႂ်းလႆႈၶၢမ်ႇတၢင်းဢၼ်ဝၢင်းၶႂၢင်ႉပၼ် တင်းသဵင်ႈတင်းမူတ်းယဝ်ႉ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ သူးတွင်းတီႈၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ႁႂ်ႈတၢင်းၶႆႈတၢင်းပဵၼ် ဢၽိမလဵၵ်ႉ ဢိၵ်ႇတင်းမေးမၼ်း တင်းၽူႈယိင်းၶႃႈမၼ်းၸိူဝ်းၼၼ်ႉ ႁၢႆသေယဝ်ႉ ႁႂ်ႈၶဝ်ၵိူတ်ႇလဵင်ႉလုၵ်ႈလဵင်ႉလၢင်းဢေႃႈ။ လွင်ႈမၼ်းၸမ်ႉ ၵွပ်ႈပိူဝ်ႈသႃႇရႃႇ မေးဢႃႇပြႃႇႁၢမ်ႇၼၼ်ႉ ထႃႇဝရႃႉၽြႃး ၸီႇယၢင်ႇႁႂ်ႈမႄႈယိင်းၼႂ်းႁိူၼ်းဢၽိမလဵၵ်ႉတင်းလၢႆ ဢမ်ႇပႃးပတိသၼ်ႇထေႇလႆႈသေၵေႃႉၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 21 ႁူဝ်ၶေႃႈ တၢင်းဢၼ်ဢိၸၵ်ႉၵိူတ်ႇလဵင်ႉမႃး ၵၼၢၼ်းဢွၼ်ႇ 1 တေႃႇထိုင် 7။ ထႃႇဝရႃႉၽြႃး ႁဵတ်းၵျေးၸူးၵႃႈၼိူဝ်သႃႇရႃႇ ၵႃႈၼင်ႇဢၼ်မၼ်းလဝ်ႈလၢတ်ႈဝႆႉမိူဝ်ႈၼၼ်ႉလႄႈ ႁဵတ်းတီႈမၼ်း ၸွမ်းၵႃႈၼင်ႇဢၼ်မၼ်းၸဝ်ႈမီးၵတိဝႆႉၼၼ်ႉဢေႃႈ။ သႃႇရႃႇ ပႃးပတိသၼ်ႇထေႇတီႈဢႃႇပြႃႇႁၢမ်ႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃး ၼႂ်းၶိင်ႇဢၼ်ၽြႃးပဵၼ်ၸဝ်ႈမီးဢမိင်ႉ မၵ်းၶၢၼ်းဝႆႉ ၼႂ်းမိူဝ်ႈဢၼ်ဢသၢၵ်ႈမၼ်းယႂ်ႇၼႃႇၼၼ်ႉဢေႃႈ။ ဢႃႇပြႃႇႁၢမ်ႇ ႁွင်ႉႁဵၵ်ႈၸိုဝ်ႈလုၵ်ႈၸၢႆးမၼ်း ဢၼ်သႃႇရႃႇၵိူတ်ႇလဵင်ႉမႃးၼၼ်ႉဝႃႈ ဢိၸၵ်ႉ ဝႃႈၼႆဢေႃႈ။ ၵႃႈၼင်ႇဢၼ်ၽြႃးပဵၼ်ၸဝ်ႈသင်ႇလၢတ်ႈဝႆႉၼၼ်ႉ ဢႃႇပြႃႇႁၢမ်ႇ ပၼ်မင်ႇၵလႃႇတၢင်းဢၼ်ထိုဝ်ႁိမ်း တီႈဢိၸၵ်ႉ မိူဝ်ႈဢၼ်မၼ်းလႆႈဢသၢၵ်ႈ 8 ဝၼ်းၼၼ်ႉဢေႃႈ။ မိူဝ်ႈဢၼ်မီးလုၵ်ႈၸၢႆးဢိၸၵ်ႉၼၼ်ႉ ဢသၢၵ်ႈဢႃႇပြႃႇႁၢမ်ႇမီး 100 ပီဢေႃႈ။ သႃႇရႃႇၵေႃႈလၢတ်ႈလႄႈဝႃႈ၊ ၽြႃးပဵၼ်ၸဝ်ႈပၼ်ဢၶႂၢင်ႉ ႁႂ်ႈၵဝ်လႆႈယုမ်ႉလႆႈၶူဝ်ယဝ်ႉ။ ၶဝ်ၸိူဝ်းဢၼ်ငိၼ်းသတၢင်းသဵင်ၶၢဝ်ႇၼၼ်ႉၵေႃႈ တၵ်းယုမ်ႉၶူဝ်လူၺ်ႈၵၼ်တင်းၵဝ်ဢေႃႈ ဝႃႈၼင်ႇၼႆဢေႃႈ။ မၼ်းသမ်ႉလၢတ်ႈထႅင်ႈလႄႈဝႃႈ၊ ၽူႈလႂ်ယၢမ်ႈတွၼ်ႉလၢတ်ႈတီႈဢႃႇပြႃႇႁၢမ်ႇဝႃႈ၊ သႃႇရႃႇတၵ်းပၼ်လုၵ်ႈၵိၼ်ၼူမ်းဢေႃႈ ဝႃႈၼင်ႇၼႆၼၼ်ႉ ၵဝ်လႆႈၵိူတ်ႇလဵင်ႉလုၵ်ႈၸၢႆးတီႈမၼ်း မိူဝ်ႈဢၼ်ဢသၢၵ်ႈၵဝ်ယႂ်ႇၼၼ်ႉ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ႁႃႇၵရႃႉတင်းဢိသမေႇလႃႉ လႆႈဢွၵ်ႇပၢႆႈၵႂႃႇတီႈၵႆ။ ၵၼၢၼ်းဢွၼ်ႇ 8 တေႃႇထိုင် 21။ လုၵ်ႈဢွၼ်ႇၼၼ်ႉၵေႃႈ ယႂ်ႇမႃးလႄႈ ၽၢတ်ႇၼူမ်းဢေႃႈ။ ဝၼ်းဢၼ်လုၵ်ႈဢွၼ်ႇၽၢတ်ႇၼူမ်းၼၼ်ႉ ဢႃႇပြႃႇႁၢမ်ႇႁဵတ်းပွႆးလူင်ဢေႃႈ။ သႃႇရႃႇႁၼ်လုၵ်ႈၸၢႆးဢၼ်ဢႃႇပြႃႇႁၢမ်ႇလႆႈတီႈႁႃႇၵရႃႉ ဢၼ်ပဵၼ်ၶႃႈၵူၼ်းဢေႇၵျပ်ႉတုၼၼ်ႉ ႁဵတ်းပႅၵ်ႇႁဵတ်းၶူဝ်လႄႈ မၼ်းၸင်ႇလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ၽေႃႈမႄႈယိင်းၶႃႈၼႆႉ ဢိၵ်ႇတင်းလုၵ်ႈၸၢႆးမၼ်း ဢွၵ်ႇပႅတ်ႈသေၵမ်း။ လုၵ်ႈၸၢႆးမႄႈယိင်းၶႃႈၼႆႉ တၵ်းဢမ်ႇလႆႈၶၢမ်ႇဢမူၺ်ႇလူၺ်ႈၵၼ်တင်း လုၵ်ႈၸၢႆးၵဝ်ၶႃႈဢိၸၵ်ႉၼႆႉၵူၺ်း ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ ၵွပ်ႈပိူဝ်ႈပဵၼ်လုၵ်ႈၸၢႆးမၼ်းလႄႈ မီးတၢင်းဢၼ်ယၢပ်ႇၼႃႇဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ၵွပ်ႈပိူဝ်ႈလုၵ်ႈၸၢႆးဢွၼ်ႇတင်းမႄႈယိင်းၶႃႈၼၼ်ႉ ယႃႇပေထၢင်ႇလွင်ႈၼႆႉပဵၼ်ဢၼ်ယၢပ်ႇၼႃႇ။ ႁဵတ်းၸွမ်းၵႃႈၼင်ႇဢၼ်သႃႇရႃႇလၢတ်ႈၵူႈၸိူဝ်ႉၵူႈပိူင်ၼၼ်ႉလႄႈ ထွမ်ႇဢဝ်ၵႂၢမ်းမၼ်းတႃႉ။ လွင်ႈမၼ်းၸမ်ႉ ၸိူဝ်ႉၶိူဝ်းမႂ်းတၵ်းတႄႇၼႂ်းဢိၸၵ်ႉၵူၺ်းဢေႃႈ။ ၵွပ်ႈပိူဝ်ႈလုၵ်ႈၸၢႆးမႄႈယိင်းၶႃႈၼၼ်ႉ ပဵၼ်ၸိူဝ်ႉၶိူဝ်းမႂ်းလႄႈ မၼ်းၵေႃႈ ၵဝ်တၵ်းႁႂ်ႈပဵၼ်ၸိူဝ်ႉၶိူဝ်းမဵဝ်းၵူၼ်းဢေႃႈ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇ လုၵ်ႉၶဵင်ႇၵၢင်ၼႂ်ၸဝ်ႉၸဝ်ႉသေယဝ်ႉ ဢဝ်ၶဝ်ႈမုၼ်းတင်းၼမ်ႉတဝ်ႈ တၢင်ႇသႂ်ႇပၼ်ၵႃႈၼိူဝ်ႁူဝ်မႃႇႁႃႇၵရႃႉသေလႄႈ ဢဝ်လုၵ်ႈဢွၼ်ႇၼၼ်ႉဢၢပ်ႈပၼ်လႄႈ ပွႆႇမႄႈယိင်းၶႃႈၼၼ်ႉၵႂႃႇသေဢေႃႈ။ ႁႃႇၵရႃႉၵေႃႈ ဢွၵ်ႇၵႂႃႇသေယဝ်ႉလႄႈ လႄႇၵႂႃႇလႄႇမႃးယူႇၵႃႈၼႂ်းထိူၼ်ႇ ပေႇရ သေႇၽႃႉၼၼ်ႉဢေႃႈ။ မိူဝ်ႈဢၼ်ၼမ်ႉၵိၼ်သဵင်ႈမူတ်းၵႂႃႇယဝ်ႉၼၼ်ႉ မၼ်းဢဝ်လုၵ်ႈဢွၼ်ႇမၼ်းတမ်းဝႆႉၵႃႈတႂ်ႈယုမ်းသေယဝ်ႉ မၼ်းၵႂႃႇၼင်ႈယူႇႁင်းၵူၺ်းမၼ်း ၵႃႈတီႈႁမ်ႉၵႆၵႆ ၸူဝ်ႈယေႈၵၢင်ၼိုင်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ မၼ်းဝႃႈ ၵဝ်ဢမ်ႇၶႂ်ႈႁၼ်လုၵ်ႈဢွၼ်ႇၵဝ်တၢႆ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းၼင်ႈယူႇႁင်းၵူၺ်းမၼ်းၼၼ်ႉၸိုင် မၼ်းၵဵဝ်ႇသဵင်လႄႈႁွင်ႉႁႆႈဢေႃႈ။ ၽြႃးပဵၼ်ၸဝ်ႈငိၼ်းသဵင်လုၵ်ႈၸၢႆးဢွၼ်ႇၼၼ်ႉလႄႈ တမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈယူႇၵႃႈၼိူဝ်ၵၢင်ႁၢဝ် မွၵ်ႇလၢတ်ႈတီႈႁႃႇၵရႃႉၼၼ်ႉလႄႈဝႃႈ ႁႃႇၵရႃႉဢိူၺ်း မႂ်းပဵၼ်သင် ယႃႇပေမႆႈၸႂ်။ ၽြႃးပဵၼ်ၸဝ်ႈငိၼ်းသဵင်လုၵ်ႈဢွၼ်ႇမႂ်း ၵႃႈၼႂ်းတီႈဢၼ်မၼ်းမီးၼၼ်ႉယဝ်ႉ။ လုၵ်ႉတႃႉ ယုၵ်ႉယွင်ႈဢဝ်လုၵ်ႈၸၢႆးဢွၼ်ႇလႄႈ ဢဝ်မိုဝ်းယိပ်းၵမ်ဝႆႉတႃႉ။ ၵဝ်တၵ်းႁႂ်ႈမၼ်းပဵၼ်မဵဝ်းၵူၼ်းဢၼ်ယႂ်ႇၼႃႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈၽုၺ်ႇမၢၵ်ႇတႃႁႃႇၵရႃႉလႄႈ မၼ်းလႆႈႁၼ်ၼမ်ႉမေႃႇသေယဝ်ႉ ၵႂႃႇထႅမ်ႁႂ်ႈၼမ်ႉတဵမ်ၼမ်ႉတဝ်ႈသေယဝ်ႉ ပၼ်လုၵ်ႈၸၢႆးဢွၼ်ႇမၼ်းၵိၼ်ၼမ်ႉဢေႃႈ။ ၽြႃးပဵၼ်ၸဝ်ႈမီးယူႇၽၢႆႇလုၵ်ႈၸၢႆးဢွၼ်ႇၼၼ်ႉဢေႃႈ။ မၼ်းၵေႃႈယႂ်ႇမႃးလႄႈ ယူႇၵႃႈၼႂ်းထိူၼ်ႇ ပဵၼ်မေႃၵၢင်ႇဢေႃႈ။ မၼ်းၵႂႃႇယူႇၵႃႈၼႂ်းထိူၼ်ႇပႃႇရၢၼ်ႇလႄႈ မႄႈမၼ်းၵေႃႈဢဝ်မႄႈယိင်းမိူင်းဢေးၵိပ်ႉတုၵေႃႉၼိုင်ႈ ႁႂ်ႈလႆႈႁဵတ်းပဵၼ်မေးမၼ်းဢေႃႈ။ ႁူဝ်ၶေႃႈ တၢင်းဢၼ်လႆႈၸႂ်တီႈပေႇရသေႇၽႃႉ ၵၼၢၼ်းဢွၼ်ႇ 22 တေႃႇထိုင် 34။ မိူဝ်ႈၼၼ်ႉ ၶုၼ်ဢၽိမလဵၵ်ႉ ဢိၵ်ႇတင်း ၵႄႇႁူဝ်သိုၵ်းမၼ်း ၽိၵေႃႇလႃႉ ၸိူဝ်းၼၼ်ႉ လၢတ်ႈတီႈဢႃႇပြႃႇႁၢမ်ႇလႆႈဝႃႈ ၽြႃးပဵၼ်ၸဝ်ႈမီးယူႇၽၢႆႇမႂ်း ၼႂ်းလွင်ႈတၢင်းဢၼ်မႂ်းႁဵတ်းၵူႈၸိူဝ်ႉၵူႈပိူင်ၼၼ်ႉဢေႃႈ။ ၵွပ်ႈႁွႆးၼႆႉလႄႈ မႂ်းတၵ်းဢမ်ႇပႅတ်ႉဢမ်ႇလႅၼ်ၵဝ် တင်းလုၵ်ႈၸၢႆးၵဝ် လၢၼ်ၸၢႆးၵဝ်လႄႈ တၵ်းႁဵတ်းၵျေးၸူးတီႈၵဝ် တင်းမိူင်းၵဝ် ဢၼ်မႂ်းသွၼ်ႈပိုင်ႈယူႇၼႆႉ ၸွမ်းၵႃႈၼင်ႇဢၼ်လႆႈႁဵတ်းၵျေးၸူးတီႈမႂ်းၼၼ်ႉယဝ်ႉ ဝႃႈၼႆ မႂ်းတိူင်ႇထႃႇဝရႃႉၽြႃးတႃႉ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ ၶိုၼ်းလၢတ်ႈလႆႈဝႃႈ ၵဝ်တၵ်းတိူင်ႇဝႃႈၸိူဝ်ႉၼင်ႇၼၼ်ဢေႃႈ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇ တၢင်ႇဢပျတ်ႈ ၵႃႈၼိူဝ်ၶုၼ်ဢၽိမလဵၵ်ႉ ၵွပ်ႈပိူဝ်ႈလွင်ႈၼမ်ႉမေႃႇ ဢၼ်ၶႃႈၶုၼ်ဢၽိမလဵၵ်ႉတင်းလၢႆ ႁဵတ်းပေႉႁဵတ်းၼႅင်ႇႁိမ်ဢဝ်ၼၼ်ႉဢေႃႈ။ ၶုၼ်ဢၽိမလဵၵ်ႉၵေႃႈ လၢတ်ႈဝႃႈ ၵဝ်ဢမ်ႇႁူႉလွင်ႈဢၼ်ၽူႈလႂ်ႁဵတ်းဢမူႉၼႆႉၼၼ်ႉ။ မႂ်းဢမ်ႇမွၵ်ႇဢမ်ႇလၢတ်ႈတီႈၵဝ်၊ ၵဝ်ၵေႃႈဢမ်ႇလႆႈငိၼ်း တေႃႇထိုင်ႁွတ်ႈဝၼ်းမိူဝ်ႈၼႆႉ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇ ဢဝ်သူဝ်းလႂ် ဝူဝ်းလႂ်သေယဝ်ႉ ပၼ်တီႈၶုၼ်ဢၽိမလဵၵ်ႉသေ သွင်ၶႃႁဵတ်းပတိၺိၺ်ႇလူၺ်ႈၵၼ်ဢေႃႈ။ ဢႃႇပြႃႇႁၢမ်ႇ ၽႄဢဝ်သူဝ်းမႄႈဢွၼ်ႇၸဵတ်းတူဝ် ဢွၵ်ႇသေ ၵႃႈၼႂ်းၽူင်သူဝ်းဝႆႉ ၶေႃၶေႃဢေႃႈ။ ၶုၼ်ဢၽိမလဵၵ်ႉၵေႃႈ ထၢမ်တီႈဢႃႇပြႃႇႁၢမ်ႇလႄႈဝႃႈ သူဝ်းမႄႈဢွၼ်ႇၸဵတ်းတူဝ် ဢၼ်ၽႄဢွၵ်ႇဝႆႉ ၶေႃၶေႃၼႆႉ ပဵၼ်ၸိူင်ႉၼင်ႇႁိုဝ်။ မိူဝ်ႈဢၼ်ဝႃႈၼၼ်ႉၼႆၸိုင် မၼ်းၵေႃႈလၢတ်ႈလႄႈဝႃႈ ႁပ်ႉၶၢမ်ႇဢဝ်သူဝ်းမႄႈဢွၼ်ႇၸဵတ်းတူဝ်ၼႆႉ ၵႃႈၼႂ်းမိုဝ်းၵဝ်လႄႈ ႁႂ်ႈလႆႈပဵၼ်သၢၵ်ႈသေႇၽၢႆႇၵဝ် လွင်ႈဢၼ်ဝႃႈၵဝ်ၶုတ်းၼမ်ႉမေႃႇၼႆႉၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈသွင်ၶႃတိူင်ႇဝႃႈ ၵႃႈတီႈၼၼ်ႉလႄႈ ၵႃႈတီႈၼၼ်ႉလႆႈႁွင်ႉႁဵၵ်ႈၸိုဝ်ႈဝႃႈ ပေႇရသေႇၽႃႉဢေႃႈ။ ၼင်ႇၼၼ်လႄႈ ၶဝ်ႁဵတ်းပတိၺိၺ်ႇ ၵႃႈတီႈပေႇရသေႇၽႃႉဢေႃႈ။ ၶုၼ်ဢၽိမလဵၵ်ႉ ဢိၵ်ႇတင်း ၵႄႇႁူဝ်သိုၵ်းမၼ်း ၽိၵေႃႇလႃႉ ၸိူဝ်းၼၼ်ႉ ၶိုၼ်းမိူဝ်းၵႂႃႇၵႃႈတီႈမိူင်းၽိလိတ်ႉတိသေဢေႃႈ။ ဢႃႇပြႃႇႁၢမ်ႇ ၽုၵ်ႇတူၼ်ႈမၢၵ်ႇၵႅင်း ၵႃႈတီႈပေႇရသေႇၽႃႉၼၼ်ႉလႄႈ ႁဵတ်းပထၼႃႇတီႈၼႃႇမၸိုဝ်ႈသဵင်ထႃႇဝရႃႉၽြႃး ဢၼ်ဝႃႈ ၽြႃးပဵၼ်ၸဝ်ႈဢၼ်တႄႇယူႇသေႇသေႇၼၼ်ႉ ၵႃႈတီႈၼၼ်ႉဢေႃႈ။ ဢႃႇပြႃႇႁၢမ်ႇ သွၼ်ႈပိုင်ႈယူႇၵႃႈတီႈၼႂ်းမိူင်းၽိလိတ်ႉတိ ႁိုင်တၢၼ်ႇတၢၼ်ႇဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 22 ႁူဝ်ၶေႃႈ ဢႃႇပြႃႇႁၢမ်ႇ လႆႈၶၢမ်ႇတၢင်းဢၼ်ၸၢမ်းတူၺ်း ၵၼၢၼ်းဢွၼ်ႇ 1 တေႃႇထိုင် 19။ ဝၢႆးၼၼ်ႉ ၽြႃးပဵၼ်ၸဝ်ႈ ၸၢမ်းတူၺ်းဢႃႇပြႃႇႁၢမ်ႇလႄႈ ႁွင်ႉဢႃႇပြႃႇႁၢမ်ႇလႄႈဝႃႈ ဢႃႇပြႃႇႁၢမ်ႇဢိူၺ်း ဝႃႈၼင်ႇၼႆလႄႈ ဢႃႇပြႃႇႁၢမ်ႇၵေႃႈ လဝ်ႈလၢတ်ႈလႄႈဝႃႈ ၶႃႈၸဝ်ႈမီးယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ မႂ်းဢဝ်လုၵ်ႈမႂ်း ဢဝ်လုၵ်ႈၸၢႆးမႂ်း ဢိၸၢၵ်ႈၼၼ်ႉ ဢၼ်မီးၵေႃႉလဵဝ်ၵူၺ်း ဢၼ်မႂ်းႁၵ်ႉၼႃႇၼၼ်ႉသေလႄႈ ၵႂႃႇၵႃႈတီႈမိူင်းမေႃးရိပုၼ်ႉတႃႉ။ ဢဝ်မၼ်းႁဵတ်းယိတ်ႉဢၼ်ၸုတ်ႇၾႆးလႄႈ ပုၵ်ႉၸေႃႇၵႃႈၼိူဝ်လွႆ ဢၼ်ၵဝ်တၵ်းၼႄပၼ်တီႈမႂ်းၼၼ်ႉတႃႉ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ လုၵ်ႉၶိင်ႇၵၢင်ၼႂ်ၸဝ်ႉၸဝ်ႉသေယဝ်ႉ ႁၢင်ႈၵွပ်ႈမႃႉလီႈမၼ်းလႄႈ ႁွင်ႉဢဝ်ၵူၼ်းၸႂ်ႉၵူၼ်းသွႆမၼ်းသွင်ၵေႃႉ ဢိၵ်ႇတင်းၵူၼ်းၸၢႆးမၼ်းဢိၸၢၵ်ႈ လုၵ်ႈၸၢႆးမၼ်းဢိၸၢၵ်ႈၼၼ်ႉသေယဝ်ႉ ၽႃႇၽိုၼ်းပုၼ်ႈဢၼ်တၵ်းၸုတ်ႇယိတ်ႉယဝ်ႉ ၸင်ႇလုၵ်ႉၵႂႃႇၸူးၵႃႈတီႈဢၼ်ၽြႃးပဵၼ်ၸဝ်ႈမီးဢမိင်ႉဝႆႉၼၼ်ႉဢေႃႈ။ ၼႂ်းဝၼ်းဢၼ်ထူၼ်ႈထိုင် 3 ဝၼ်းၼၼ်ႉ ဢႃႇပြႃႇႁၢမ်ႇယူႇတီႈဢၼ်ၵႆ မုင်ႈတူၺ်းလႄႈ လႆႈႁၼ်တီႈဢၼ်တၵ်းလႆႈပုၵ်ႉၸေႃႇၼၼ်ႉသေယဝ်ႉ မၼ်းလၢတ်ႈတီႈၵူၼ်းၸႂ်ႉၵူၼ်းသွႆမၼ်းသွင်ၵေႃႉၼၼ်ႉလႄႈဝႃႈ သူပႂ်ႉယူႇၵႃႈတီႈၼႆႉ လူၺ်ႈၵၼ်တင်းမႃႉလီႈတႃႉ။ ၵဝ်တင်းလုၵ်ႈၸၢႆးဢွၼ်ႇၵဝ် တၵ်းၵႂႃႇၵႃႈတီႈပုၼ်ႉလႄႈ ႁဵတ်းတၢင်းဢၼ်ၵူဝ်းၵွႆႇသေယဝ်ႉ ၸင်ႇတၵ်းၶိုၼ်းမႃးၵႃႈတီႈသူဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ ဢဝ်ၽိုၼ်းတၢင်းတၵ်းၸုတ်ႇယိတ်ႉၼၼ်ႉ တၢင်ႇသႂ်ႇၵႃႈၼိူဝ်လုၵ်ႈၸၢႆးမၼ်းဢိၸၢၵ်ႈသေယဝ်ႉ မၼ်းယိပ်းၵမ်ၾႆးတင်းမိတ်ႈလႄႈ သွင်ၶႃၵႂႃႇလူၺ်ႈၵၼ်ဢေႃႈ။ ၵမ်းၼၼ်ႉ ဢိၸၢၵ်ႈႁွင်ႉဢႃႇပြႃႇႁၢမ်ႇလႄႈဝႃႈ ပေႃႈဢိူၺ်း ဝႃႈၼင်ႇၼႆလႄႈ ဢႃႇပြႃႇႁၢမ်ႇၵေႃႈ ၶိုၼ်းဢိူဝ်ႈလႄႈဝႃႈ လုၵ်ႈၸၢႆးၵဝ်ဢိူၺ်း ၵဝ်မီးယူႇဢေႃႈ ဝႃႈၼင်ႇၼႆဢေႃႈ။ ဢိၸၢၵ်ႈၵေႃႈဝႃႈ တူၺ်းလူး ၾႆးတင်းၽိုၼ်းၸိုင် ႁဝ်းပႃးမႃးယူႇဢေႃႈ။ သူဝ်းဢွၼ်ႇ ပုၼ်ႈဢၼ်တၵ်းၸုတ်ႇယိတ်ႉၼၼ်ႉ မီးၵႃႈလႂ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပြႃႇႁၢမ်ႇၵေႃႈ လၢတ်ႈလႄႈဝႃႈ လုၵ်ႈၸၢႆးၵဝ်ဢိူၺ်း သူဝ်းဢွၼ်ႇ ပုၼ်ႈယိတ်ႉဢၼ်တၵ်းၸုတ်ႇၾႆးၼၼ်ႉ ၽြႃးပဵၼ်ၸဝ်ႈတၵ်းမႄးႁႅၼ်းဝႆႉယူႇဢေႃႈ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ သွင်ၶႃၵႂႃႇလူၺ်ႈၵၼ် ႁွတ်ႈထိုင်ၵႃႈတီႈဢၼ်ၽြႃးပဵၼ်ၸဝ်ႈ မီးဢမိင်ႉဝႆႉၼၼ်ႉသေယဝ်ႉ ဢႃႇပြႃႇႁၢမ်ႇ တေႁဵတ်းယိတ်ႉပလၢင်ႇ ၵႃႈတီႈၼၼ်ႉလႄႈ ဢဝ်ၽိုၼ်းသိူဝ်ႇယဝ်ႉ ၸင်ႇမၼ်းမတ်ႉၽုၵ်ႇ လုၵ်ႈၸၢႆးမၼ်းဢိၸၢၵ်ႈသေယဝ်ႉ တၢင်ႇၵႃႈၼိူဝ်ၽိုၼ်း ဢၼ်မီးၵႃႈၼိူဝ်ယိတ်ႉပလၢင်ႇၼၼ်ႉဢေႃႈ။ မၼ်းယိုၼ်ႈမိုဝ်းသေယဝ်ႉ ယိပ်းၵမ်ဢဝ်မိတ်ႈ ႁႂ်ႈလႆႈဢဝ်လုၵ်ႈၸၢႆးမၼ်းတၢႆဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ် ထႃႇဝရႃႉၽြႃး ယူႇၵႃႈၼိူဝ်ၵၢင်ႁၢဝ် ႁွင်ႉလႄႈဝႃႈ ဢႃႇပြႃႇႁၢမ်ႇဢိူၺ်း ဢႃႇပြႃႇႁၢမ်ႇဢိူၺ်း ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇ လဝ်ႈလၢတ်ႈလႄႈဝႃႈ ၵဝ်ၶႃႈမီးယူႇတီႈၶႃႈဢေႃႈ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈလၢတ်ႈလႄႈဝႃႈ ယႃႇပေတိူဝ်ႉပေထုၵ်ႇလုၵ်ႈၸၢႆးဢွၼ်ႇၼၼ်ႉ၊ ယႃႇပေႁဵတ်းသင်ၵႃႈတီႈမၼ်းလႃးလႃး။ တေႃႈလဵဝ်ၼႆႉ ၵဝ်ႁူႉလွင်ႈဢၼ်မႂ်းၵူဝ်ယမ် ၽြႃးပဵၼ်ၸဝ်ႈၼၼ်ႉဢေႃႈ။ လွင်ႈမၼ်းၸွမ်းမႂ်း ဢမ်ႇတွပ်ႇဢမ်ႇထဵင် တၢင်းဢၼ်ၵဝ်ယွၼ်းဢဝ်လုၵ်ႈၸၢႆးမႂ်း တီႈဢၼ်မီးၵေႃႉလဵဝ်ၵူၺ်း တီႈမႂ်းၼၼ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ မုင်ႈတူၺ်းလႄႈ ႁၼ်သူဝ်းပေႃႈတူဝ်ၼိုင်ႈ ဢၼ်ၶမ်ယူႇ ၵႃႈၼႂ်းယုမ်း ၵႃႈတီႈၽၢႆႇလင်မၼ်းၼၼ်ႉဢေႃႈ။ ဢႃႇပြႃႇႁၢမ်ႇ ၵႂႃႇတီႉဢဝ်သူဝ်းပေႃႈၼၼ်ႉသေယဝ်ႉ ႁဵတ်းယိတ်ႉပုၼ်ႈဢၼ်တၵ်းၸုတ်ႇၾႆး ပုၵ်ႉၸေႃႇတၢင်တူဝ်လုၵ်ႈၸၢႆးမၼ်းဢေႃႈ။ ၵႃႈတီႈၼၼ်ႉၸိုင် ဢႃႇပြႃႇႁၢမ်ႇ ႁွင်ႉႁဵၵ်ႈၸိုဝ်ႈဝႃႈ ယေႁေႃးဝႃႇ ယီးရေႇဢေႃႈ။ မႅၼ်ႈၼင်ႇၼၼ်လႄႈ ၶဝ်ယၢမ်ႈၵႆႉဝႃႈ မၼ်းၸဝ်ႈတၵ်းမႄးႁႅၼ်းဝႆႉ ၵႃႈၼိူဝ်လွႆထႃႇဝရႃႉၽြႃးၼၼ်ႉဢေႃႈ ဝႃႈၼင်ႇၼႆယူႇ တေႃႇထိုင်ႁွတ်ႈဝၼ်းမိူဝ်ႈၼႆႉဢေႃႈ။ ဝၢႆးၼၼ်ႉ တမၢၼ်ႇၵၢင်ႁၢဝ် ထႃႇဝရႃႉၽြႃး သမ်ႉယူႇၵႃႈၼိူဝ်ၵၢင်ႁၢဝ်လႄႈ ႁွင်ႉဢႃႇပြႃႇႁၢမ်ႇလႄႈဝႃႈ ၵဝ်တိူင်ႇတူဝ်ၵဝ်လႄႈ ၵဝ်တိူင်ႇတူဝ်ၸဝ်ႈၵဝ်ႇဝႃႈ ၵွပ်ႈပိူဝ်ႈဢၼ်မႂ်းဢမ်ႇတွပ်ႇဢမ်ႇထဵင် လွင်ႈလုၵ်ႈၸၢႆးမႂ်း ဢၼ်မီးတီႈမႂ်းၵေႃႉလဵဝ်ၵူၺ်းၼၼ်ႉလႄႈ ႁဵတ်းလွင်ႈတၢင်းၼႆႉတီႈၵဝ်ၼၼ်ႉလႄႈ ၵဝ်တၵ်းပၼ်တၢင်းလီတီႈမႂ်းသေႇသေႇဢေႃႈ။ ၸိူဝ်ႉၶိူဝ်းမႂ်းၵေႃႈ ၵဝ်တၵ်းႁႂ်ႈယႂ်ႇၽႄႈၼမ်ၶိုၼ်ႈမႃးယူႇသေႇသေႇ မိူၼ်ၸိူင်ႉၼင်ႇ လၢဝ်ၵၢင်ႁၢဝ် ဢိၵ်ႇတင်း မိူၼ်ၸိူင်ႉၼင်ႇ မဵတ်ႉႁိၼ်မဵတ်ႉသၢႆး ၼမ်ႉသမုတ်ႉတရႃႇၼၼ်ႉဢေႃႈ။ ၸိူဝ်ႉၶိူဝ်းမႂ်း တၵ်းလႆႈဢုပ်ႉပိူင်ႇ ၽၵ်းတူဝဵင်း ယၢၼ်ႇသူႇ မၼ်းတင်းလၢႆဢေႃႈ။ ၵႃႈၼႂ်းၸိူဝ်ႉၶိူဝ်းမႂ်းၼႆႉ ၵူၼ်းမဵဝ်းတင်းသဵင်ႈတင်းလူင် တၵ်းလႆႈၶၢမ်ႇတၢင်းဢၼ် တၢင်းလီမင်ႇၵလႃႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဢႃႇပြႃႇႁၢမ်ႇ ၶိုၼ်းမႃးၸူးတီႈဢၼ်ၵူၼ်းၸႂ်ႉၵူၼ်းသွႆမၼ်းမီးၼၼ်ႉလႄႈ ၶဝ်ဢွၼ်ၵၼ်လုၵ်ႉၵႂႃႇလႄႈ လူၺ်ႈၵၼ်ၸူးၵႃႈတီႈ ပေႇရသေႇၽႃႉဢေႃႈ။ ဢႃႇပြႃႇႁၢမ်ႇ ယူႇၵႃႈတီႈ ပေႇရသေႇၽႃႉၼၼ်ႉဢေႃႈ။ ႁူဝ်ၶေႃႈ လုၵ်ႈၸၢႆးၼႃႇႁေႃႇ။ ၵၼၢၼ်းဢွၼ်ႇ 20 တေႃႇထိုင် 23။ ဝၢႆးၼၼ်ႉ ၵႂၢမ်းသတၢင်းသဵင်ၶၢဝ်ႇ ဢၼ်ဢႃႇပြႃႇႁၢမ်ႇလႆႈငိၼ်းၸမ်ႉ မီးလၵ်ႉၶႃႇ ၵိူတ်ႇလဵင်ႉလုၵ်ႈလၢင်းတီႈပီႈၸၢႆးမၼ်း ၼႃႇၶေႃႇၼၼ်ႉဢေႃႈ။ လုၵ်ႈၸၢႆးၵေႃႉယႂ်ႇ ဢုၸႃႉ တင်းၼွင်ႉၸၢႆးမၼ်း ပုၸႃႉ ၵေႇမူၺ်ႇလႃႉ ဢၼ်ပဵၼ်ပေႃႈ ဢႃႇရမ်ႇ ၶေႇသိတ်ႉ ႁႃႇၸေႃႇ ပိလတႃႇသ ယိတလပ်ႉ ပေႇသူၺ်ႇလႃႉ ဢၼ်ပဵၼ်လုၵ်ႈၸၢႆး ပႅတ်ႇၵေႃႉ ဢၼ်မီးလၵ်ႉၶႃႇ ၵိူတ်ႇလဵင်ႉတီႈၼႃႇၶေႃႇ ပီႈၸၢႆးဢႃႇပြႃႇႁၢမ်ႇၼၼ်ႉဢေႃႈ။ ပေႇသူၺ်ႇလႃႉၸမ်ႉ ပဵၼ်ပေႃႈ ရေႇပႅၵ်ႉၵႃႉဢေႃႈ။ မေးၼွႆႉၼႃႇၶေႃႇ ဢၼ်လႆႈၸိုဝ်ႈ ရုမႃႇၼၼ်ႉၵေႃႈ ၵိူတ်ႇလဵင်ႉလုၵ်ႈၸၢႆး တေႇၽႃႉ ၵႃႇႁၢမ်ႇ တႁႃႇသႃႉ မႃႇၶႃႇ ၸိူဝ်းၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 23။ ႁူဝ်ၶေႃႈ ဢသၢၵ်ႈၸႃႇရႃႇသုတ်းသဵင်ႈ။ ၵၼၢၼ်းဢွၼ်ႇ 1 တေႃႇထိုင် 20။ ၸႃႇရႃႇ ဢသၢၵ်ႈလႆႈ 127 ပီဢေႃႈ။ မိူဝ်ႈဢၼ်ဢသၢၵ်ႈမၼ်းယႂ်ႇထိုင်ႁွတ်ႈထၢၼ်ႇၼၼ်ႉယဝ်ႉယဝ်ႉ မၼ်းတၢႆၵႃႈတီႈဝဵင်း ယႃႉသၼႃႇၽႃႉ ဢၼ်ဝႃႈဝဵင်းႁေႇပရုၼ်ႇ ၵႃႈၼႂ်းမိူင်းၶႃႇၼၢၼ်ႇၼၼ်ႉဢေႃႈ။ ဢႃႇပြႃႇႁၢမ်ႇၵေႃႈ သုတ်ႉၸပ်းသုတ်ႉၸူး ႁႂ်ႈလႆႈထိုင်ၸႂ်လႄႈ ႁွင်ႉႁႆႈၵွပ်ႈပိူဝ်ႈၸႃႇရႃႇၼၼ်ႉဢေႃႈ။ ဢႃႇပြႃႇႁၢမ်ႇၼၼ်ႉ လုၵ်ႉသေၵႃႈတီႈၽၢႆႇၼႃႈ တူဝ်တၢႆမေးမၼ်းၼၼ်ႉသေလႄႈ လၢတ်ႈတီႈၵူၼ်းႁေႇသႃႉတင်းလၢႆဝႃႈ၊ ၵဝ်ပဵၼ်ၶႅၵ်ႇ ဢႃႇၵၼ်ႇတု ၵႃႈတီႈသူဢေႃႈ။ လွင်ႈၼင်ႇႁိုဝ်ၵဝ်တၵ်းလႆႈၽင် တူဝ်တၢႆမေးၵဝ်လႄႈ လပ်းႁၢႆသေတႃၵဝ်ၸိုင် ပၼ်ဢၶႂၢင်ႉပုၼ်ႈပႃႇႁဵဝ်ႈ ၵႃႈၼႂ်းသူၼႆႉ တီႈၵဝ်သေၵမ်း ဝႃႈၼင်ႇၼႆဢေႃႈ။ ၵူၼ်းႁေႇသႃႉတင်းလၢႆ ၶိုၼ်းလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ၸဝ်ႈႁဝ်းၶႃႈ ထွမ်ႇၵႂၢမ်းႁဝ်းၶႃႈသေၵမ်းၶႃႈ။ ၸဝ်ႈႁဝ်းၼႆႉ ပဵၼ်ၶုၼ်ဢၼ်ၸၢပ်ႈသႅင်ႇၵၼ်တင်းၽြႃးပဵၼ်ၸဝ်ႈ ၵႃႈၼႂ်းႁဝ်းၶႃႈၼႆႉၶႃႈဢေႃႈ။ လိူၵ်ႈၵဵပ်းၵႃႈၼႂ်းပႃႇႁဵဝ်ႈႁဝ်းၶႃႈတင်းလၢႆၼႆႉသေလႄႈ သၢင်းၵျူဝ်ႇတူဝ်တၢႆမေးၸဝ်ႈႁဝ်းသေၵမ်းၶႃႈ။ လွင်ႈၼင်ႇႁိုဝ်တၵ်းဢမ်ႇလႆႈသၢင်းၵျူဝ်ႇတူဝ်တၢႆမေးၸဝ်ႈႁဝ်းၼၼ်ႉ ၵႃႈၼႂ်းႁဝ်းၶႃႈၼႆႉ ဢမ်ႇမီးၵေႃႉဢၼ်တၵ်းဢမ်ႇပၼ်ပႃႇႁဵဝ်ႈမၼ်းၼၼ်ႉတီႈၶႃႈ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇ လုၵ်ႉလႄႈ ၵူမ်ႈႁူဝ်ၵႃႈတီႈၽၢႆႇၼႃႈၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၵူၼ်းႁေႇသႃႉတင်းလၢႆၸိူဝ်းၼၼ်ႉသေလႄႈ လၢတ်ႈဝႃႈ၊ ပေႃးသူမီးဢလူဝ်ႇၶႂ်ႈႁႂ်ႈၵဝ်ၽင်တူဝ်တၢႆမေးၵဝ်လႄႈ လပ်းႁၢႆသေတႃၵဝ်ၸိုင် ထွမ်ႇၵႂၢမ်းၵဝ်သေၵမ်း။ သူဢွၼ်ၵၼ်ၵႂႃႇတွင်းပၢၼ်ႇတီႈ ဢေႇၽရုၼ်ႇ လုၵ်ႈၸၢႆးၸေႃႇႁႃႇၼၼ်ႉ ပုၼ်ႈၵဝ် ႁႂ်ႈမၼ်းၶၢႆပၼ်ၵဝ် ႁူးၶူမ်သၢင်းၶႅင် မၵ်ႉပေႇလႃႉ ဢၼ်မီးၵႃႈတီႈႁိမ်းလႅၼ်သုတ်းတူင်ႈၼႃးၼၼ်ႉလႄႈ ႁႂ်ႈၵဝ်လႆႈမီးပႃႇႁဵဝ်ႈ ဢၼ်ၵဝ်ထုၵ်ႇပိူင်ႇၵႃႈၼႂ်းသူၼႆႉသေၵမ်း။ ၸွမ်းၵႃႈၼင်ႇဢၼ်ၵႃႈမၼ်း ၶၼ်မၼ်းထုၵ်ႇတၢၼ်ႇငိုၼ်းၼၼ်ႉ ႁႂ်ႈမၼ်းၶၢႆပၼ်တီႈၵဝ်ၶႃႈ ၼႂ်းၵၢင်သူၼႆႉ ပုၼ်ႈဢၼ်ၵဝ်တၵ်းမီးပႃႇႁဵဝ်ႈ ဢၼ်ၵဝ်ထုၵ်ႇပိူင်ႇၼၼ်ႉသေၵမ်း ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဢေႇၽရုၼ်ႇ ဢၼ်ပဵၼ်ၵူၼ်းႁေႇသႃႉၼၼ်ႉ ၶိုၼ်းလၢတ်ႈတီႈဢႃႇပြႃႇႁၢမ်ႇ ၵႃႈၼႂ်းပရိသၢတ်ႈၵူၼ်းႁေႇသႃႉတင်းလၢႆ ဢၼ်ၶဝ်ႈၼႂ်းၽၵ်းတူဝဵင်း တင်းသဵင်ႈတင်းလူင်ၸိူဝ်းၼၼ်ႉလႄႈဝႃႈ၊ ဢမ်ႇၸႂ်ႈၸိူင်ႉၼင်ႇၼၼ်ၶႃႈၸဝ်ႈ။ ထွမ်ႇၵႂၢမ်းၵဝ်ၶႃႈသေၵမ်းၶႃႈ။ ၵဝ်ၶႃႈပၼ်တူင်ႈၼႃး ဢိၵ်ႇတင်း ႁူးၶူမ်သၢင်းၶႅင် ဢၼ်မီးၼႂ်းတူင်ႈၼႃးၼၼ်ႉ တီႈၸဝ်ႈႁဝ်းၶႃႈဢေႃႈ။ ၵဝ်ၶႃႈပၼ်တီႈၸဝ်ႈႁဝ်းၶႃႈ ၵႃႈတီႈ ၽၢႆႇၼႃႈၵူၼ်းမဵဝ်းၵဝ်ၶႃႈၸိူဝ်းၼႆႉၶႃႈဢေႃႈ။ သၢင်းၵျူဝ်ႇ တူဝ်တၢႆမေးၸဝ်ႈၵဝ်ႇသေၵမ်းၶႃႈ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ ၵူမ်ႈႁူဝ်ၵႃႈတီႈၽၢႆႇၼႃႈ ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉသေလႄႈ လၢတ်ႈတီႈၵေႇၽရူၼ်ႇ ၵႃႈၼႂ်းပရိသၢတ်ႈ ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉလႄႈဝႃႈ ပေႃးပဵၼ်ၸိူင်ႉၼင်ႇၼႆၸိုင် ထွမ်ႇၵႂၢမ်းၵဝ်သေၵမ်း။ ၵဝ်တၵ်းပၼ်ငိုၼ်းပုၼ်ႈတူင်ႈၼႃးၼၼ်ႉဢေႃႈ။ ဢဝ်ငိုၼ်းတီႈၵဝ်သေၵမ်း။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် ၵဝ်တၵ်းသၢင်းၵျူဝ်ႇတူဝ်တၢႆမေးၵဝ်ၵႃႈတီႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ဢေႇၽရူၼ်ႇၵေႃႈ ၶိုၼ်းလဝ်ႈလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ ၸဝ်ႈၵဝ်ၶႃႈ ထွမ်ႇဢဝ်ၵဝ်ၶႃႈသေၵမ်းၶႃႈ။ လိၼ်ဢၼ်ထုၵ်ႇၵႃႈၵျၢပ်ႈ သၶေႇလ 400 ၵျၢပ်ႈ သၶေႇလ 400 ၵျၢပ်ႈၶႃႈဢေႃႈ။ တၵ်းပွင်ႇလွင်ႈၵႃႈသင်တီႈၸဝ်ႈႁဝ်းတင်းၵဝ်ၶႃႈ။ သၢင်းၵျူဝ်ႇတူဝ်တၢႆမေးၸဝ်ႈၵဝ်ႇသေၵမ်းၶႃႈ ဝႃႈၼင်ႇၼႆဢေႃႈ။ ဢႃႇပြႃႇႁၢမ်ႇၵေႃႈ ထွမ်ႇဢဝ်ၵႂၢမ်းဢေႇၽရူၼ်ႇသေယဝ်ႉ ၵႃႈၼင်ႇဢၼ်ဢေႇၽရူၼ်ႇ ပႅတ်ႈၵႃႈမၼ်းၶၼ်မၼ်း ၵႃႈၼႂ်းပရိသၢတ်ႈၵူၼ်းႁေႇသႃႉၸိူဝ်းၼၼ်ႉ မၼ်းၸင်ႇႁိုဝ်ႈငိုၼ်းၵျၢပ်ႈ သၶေႇလ 400 ၵျၢပ်ႈ မဵဝ်းငိုၼ်းဢၼ်ၵူၼ်းၵႃႉၵူၼ်းၶၢႆၶဝ်သုင်းၼၼ်ႉသေလႄႈ ပၼ်တီႈမၼ်းဢေႃႈ။ ၼင်ႇၼၼ်လႄႈ ဢၢပ်ႈတူင်ႈၼႃး ဢေႇၽရူၼ်ႇ ဢၼ်မီးတီႈပၵ်ႉပေႇလႃႉ ၽၢႆႇဝၼ်းဢွၵ်ႇ တီႈမမ်ႇရေႇၼၼ်ႉ ဢိၵ်ႇတင်း ႁူးၶုမ်သၢင်းၶႅင်ႈ ဢၼ်မီးၵႃႈတီႈတူင်ႈၼႃးၼၼ်ႉ တင်းတူၼ်ႈမႆႉဢၼ်မီးၸွမ်းႁိမ်းမၼ်းၸိူဝ်းၼၼ်ႉ ပၼ်တီႈဢႃႇပြႃႇႁၢမ်ႇ ႁႂ်ႈပဵၼ်ပုၼ်ႈဢၼ်မၼ်းထုၵ်ႇပိူင်ၼၼ်ႉ ၼႂ်းပရိသၢတ်ႈၵူၼ်းႁေႇသႃႉတင်းလၢႆ ၵႃႈတီႈၽၢႆႇၼႃႈၶဝ် ၸိူဝ်းဢၼ်ၶဝ်ႈၼႂ်းၽၵ်းတူဝဵင်း တင်းသဵင်ႈတင်းလူင်ၸိူဝ်းၼၼ်ႉ လီလီငၢမ်းငၢမ်းဢေႃႈ။ လိုၼ်းၼၼ်ႉ ဢႃႇပြႃႇႁၢမ်ႇ သၢင်းၵျူဝ်ႇမေးမၼ်း ၸႃႇရႃႇ ၵႃႈၼႂ်းႁူးၶုမ်သၢင်းၶႅင်ႈ တူင်ႈၼႃးမၵ်ႉပေႇလႃႉ ၽၢႆႇဝၼ်းဢွၵ်ႇ တီႈမမ်ႇရေႇၼၼ်ႉဢေႃႈ။ တီႈၼၼ်ႉ ၸမ်ႉပဵၼ်တီႈႁေႇပရူၼ်ႇ ၼႂ်းမိူင်းၶႃႇၼၢၼ်ႇဢေႃႈ။ ၵူၼ်းႁေႇသႃႉၸိူဝ်းၼၼ်ႉ ဢၢပ်ႈတူင်ႈၼႃး တင်းႁူးၶုမ်သၢင်းၶႅင်ႈၼၼ်ႉ ပၼ်တီႈဢႃႇပြႃႇႁၢမ်ႇ လီလီငၢမ်းငၢမ်း ႁႂ်ႈလႆႈပဵၼ်ပႃႇႁဵဝ်ႈ ဢၼ်မၼ်းထုၵ်ႇပိူင်ၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 24 ႁူဝ်ၶေႃႈ ဢိၸၵ်ႉတင်း ရေႇပႅၵ်ႉၶႃႉ ၵၼၢၼ်းဢွၼ်ႇ 1 တေႃႇထိုင် 67။ ဢႃႇပြႃႇႁၢမ်ႇ ဢသၢၵ်ႈယႂ်ႇလႄႈ ၵႄႇထဝ်ႈၼႃႇလူင်လၢင်ယဝ်ႉ။ ထႃႇဝရႃႉၽြႃး ပၼ်တၢင်းလီတီႈမၼ်း ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ယဝ်ႉ။ ဢႃႇပြႃႇႁၢမ်ႇ လၢတ်ႈတီႈၶႃႈမၼ်း ၵေႃႉဢၼ်ဢသၢၵ်ႈယႂ်ႇ ၵႃႈၼႂ်းၵူၼ်းႁိူၼ်းၵူၼ်းယေးမၼ်း ဢၼ်ပဵၼ်ၽူႈထိင်းငိုၼ်းၼၼ်ႉလႄႈဝႃႈ၊ ဢဝ်မိုဝ်းမႂ်းဝႆႉၵႃႈတႂ်ႈၶႃၵဝ်တႃႉ။ ၵဝ်တၵ်းႁႂ်ႈမႂ်းတိူင်ႇ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၵၢင်ႁၢဝ် ၽြႃးပဵၼ်ၸဝ်ႈလိၼ်မိူင်းၼၼ်ႉ လွင်ႈဢၼ်ဝႃႈ မႂ်းတၵ်းဢမ်ႇႁႃဢဝ်လုၵ်ႈယိင်းၸိူဝ်ႉၶိူဝ်းၵူၼ်းမဵဝ်းၶႃႇၼၢၼ်ႇ ဢၼ်လႆႈပဵၼ်မေးလုၵ်ႈၸၢႆးၵဝ်ၼၼ်ႉလႄႈ မႂ်းတၵ်းလႆႈၵႂႃႇ ၵႃႈတီႈမိူင်းၵဝ် ၵႃႈတီႈပီႈၼွင်ႉၸိူဝ်ႉၶိူဝ်းၵဝ်ပုၼ်ႉသေယဝ်ႉ ႁႃမေးပၼ်လုၵ်ႈၸၢႆးၵဝ်ဢိၸၵ်ႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶႃႈမၼ်းၼၼ်ႉၵေႃႈ ထၢမ်လႄႈဝႃႈ၊ ပေႃးမႄႈယိင်းၼၼ်ႉ ဢမ်ႇၶႂ်ႈၸွမ်းမႃးၵႃႈတီႈမိူင်းၼႆႉၸိုင် ၸွင်ႇၵဝ်ၶႃႈတၵ်းလႆႈႁွင်ႉဢဝ်လုၵ်ႈၸၢႆးၸဝ်ႈႁဝ်းၵႂႃႇ ၵႃႈတီႈမိူင်းဢၼ်ၸဝ်ႈႁဝ်းဢွၵ်ႇမႃးၼၼ်ႉၶႃႈႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပြႃႇႁၢမ်ႇ ၶိုၼ်းလၢတ်ႈတီႈမၼ်းဝႃႈ၊ ႁဵတ်းသတိတႃႉ၊ ယႃႇပေႁွင်ႉဢဝ်လုၵ်ႈၸၢႆးၵဝ်ၵႂႃႇ ၵႃႈတီႈမိူင်းၼၼ်ႉ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၽုင်ၵၢင်ႁၢဝ် ဢၼ်ႁွင်ႉဢဝ်ၵဝ်ဢွၵ်ႇသေ ၵႃႈၼႂ်းႁိူၼ်းပေႃႈၵဝ် မိူင်းတီႈယူႇပီႈၼွင်ႉၸိူဝ်ႉၶိူဝ်းၵဝ်တင်းလၢႆၼၼ်ႉ ႁၼ်ပျႃႇတိၵ်ႈတီႈၵဝ်ဝႆႉဝႃႈ၊ ၵဝ်တၵ်းပၼ်မိူင်းၼႆႉ တီႈၸိူဝ်ႉၶိူဝ်းမႂ်းဢေႃႈ ဝႃႈၼင်ႇၼႆၼၼ်ႉ မၼ်းၸဝ်ႈတၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းၸဝ်ႈ ႁႂ်ႈလႆႈဢွၼ်ႁူဝ်မႂ်းၵႂႃႇလႄႈ မႂ်းတၵ်းလႆႈဢဝ်မေးပုၼ်ႈလုၵ်ႈၸၢႆးၵဝ် ၵႃႈတီႈမိူင်းၼၼ်ႉမႃးဢေႃႈ။ ပေႃးမႄႈယိင်းၼၼ်ႉ ဢမ်ႇၶႂ်ႈၸွမ်းၵၼ်တင်းမႂ်းမႃးၸိုင် ႁႂ်ႈမႂ်းၵၢင်းလွတ်ႈတၢင်းဢၼ်ၵိၼ်ႇဝႃႈ ဢၼ်ၵဝ်ပၼ်တေႃႈလဵဝ်ၼႆႉၼၼ်ႉတႃႉ။ ၵူၺ်းၵႃႈ ယႃႇပေႁွင်ႉဢဝ်လုၵ်ႈၸၢႆးၵဝ်ၵႂႃႇ ၵႃႈတီႈမိူင်းၼၼ်ႉ ဝႃႈၼင်ႇၼႆသေယဝ်ႉ ၶႃႈမၼ်းၼၼ်ႉၵေႃႈ ဢဝ်မိုဝ်းမၼ်းဝႆႉ ၵႃႈတႂ်ႈၶႃ ၸဝ်ႈမၼ်း ဢႃႇပြႃႇႁၢမ်ႇၼၼ်ႉသေလႄႈ ၵိၼ်ဝႃႈလူၺ်ႈ လွင်ႈတၢင်းၼၼ်ႉဢေႃႈ။ ၶႃမၼ်းၼၼ်ႉၵေႃႈ လုၵ်ႉလႄႈ ဢဝ်ၵလႃႇဢုၵ်ႉ ၵႃႈၼႂ်းၽုင်ၵလႃႇဢုၵ်ႉၸဝ်ႈမၼ်းၼၼ်ႉ 10 တူဝ် ဢိၵ်ႇတင်း ဢုၵ်ႉၸႃႇၶူဝ်းလဵင်း ၵႃႈဢၼ်ပဵၼ်ဢၼ်လီ တီႈၸဝ်ႈမၼ်းၼၼ်ႉသေယဝ်ႉ ဢွၵ်ႇၵႂႃႇႁွတ်ႈထိုင်ဝဵင်း ၼႃႇၶေႃႇ မိူင်းမေႇသေႃးပေႃးတႃႇမိဢေႃႈ။ ၶိင်ႇႁူဝ်ၶမ်ႈ ၶိင်ႇဢၼ်ၽူႈယိင်းတင်းလၢႆ မႃးတဵၵ်းၼမ်ႉၼၼ်ႉ မၼ်းႁႂ်ႈၵလႃႇဢုၵ်ႉမၼ်းၸိူဝ်းၼၼ်ႉ ၶုပ်ႉၶဝ်ႇ ၵႃႈၼွၵ်ႈဝဵင်း ၵႃႈတီႈႁိမ်းၼမ်ႉမေႃႇဢေႃႈ။ မၼ်းသူးတွင်းဝႃႈ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢႃႇပြႃႇႁၢမ်ႇ ၸဝ်ႈၵဝ်ၶႃႈၼၼ်ႉတီႈၶႃႈ၊ ဝၼ်းမိူဝ်ႈၼႆႉ ၶႅၼ်းတေႃႈႁႂ်ႈ တၢင်းၵႅမ်တၢင်းပွင်ၶႃႈၸဝ်ႈပဵၼ်လႄႈ ႁဵတ်းၵျေးၸူးတီႈ ဢႃႇပြႃႇႁၢမ်ႇ ၸဝ်ႈၵဝ်ၶႃႈၼၼ်ႉသေၵမ်းတီႈၶႃႈ။ ၶႃႈၸဝ်ႈၸုၵ်းယူႇၵႃႈတီႈႁိမ်းၼမ်ႉမေႃႇၼႆႉလႄႈ ႁႂ်ႈမိူဝ်ႈဢၼ် လုၵ်ႈယိင်းသၢဝ်ၵူၼ်းဝဵင်းၸိူဝ်းၼႆႉ မႃးတဵၵ်းၼမ်ႉၼၼ်ႉ လုၵ်ႈယိင်းသၢဝ်ၵေႃႉလႂ်သေဢမ်ႇဝႃႈ ပေႃးၶႃႈၸဝ်ႈဝႃႈ ၶျႃးၼမ်ႉတဝ်ႈမႂ်း ပုၼ်ႈဢၼ်ၵဝ်တၵ်းၵိၼ်သေၵမ်း ဝႃႈၼင်ႇၼႆလႄႈ ပေႃးမၼ်းၶိုၼ်းလၢတ်ႈဝႃႈ ၵိၼ်သေၵမ်းၶႃႈ၊ တီႈၵလႃႇဢုၵ်ႉၸဝ်ႈၸိူဝ်းၼႆႉၵေႃႈ တၵ်းတိုၵ်းပၼ်ၼမ်ႉဢေႃႈ ဝႃႈၼင်ႇၼႆၼၼ်ႉၸိုင် ႁႂ်ႈလုၵ်ႈယိင်းသၢဝ်ၵေႃႉၼၼ်ႉ ပဵၼ်ၵေႃႉဢၼ်ၸဝ်ႈႁဝ်းၶၢၼ်းဝႆႉပုၼ်ႈဢိၸၵ်ႉၼၼ်ႉသေၵမ်းတီႈၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၶႃႈၸဝ်ႈတၵ်းလႆႈႁူႉလွင်ႈဢၼ်ၸဝ်ႈႁဝ်းႁဵတ်းၵျေးၸူးတီႈၵဝ်ၶႃႈၼၼ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်မၼ်းယင်းတိုၵ်ႉလဝ်ႈလၢတ်ႈၸိူင်ႉၼင်ႇၼၼ် ဢမ်ႇပႆႇယဝ်ႉၼၼ်ႉ မၼ်းႁၼ် ရေႇပႅၵ်ႉၵႃႉ ဢၼ်ပဵၼ်လုၵ်ႈယိင်း ပေႇသူၺ်ႇလႃႉ ဢၼ်ပဵၼ်လုၵ်ႈၸၢႆး မိလၶႃႉ ဢၼ်ပဵၼ်မေးၼႃႇၶေႃႇ ဢၼ်ပဵၼ်ပီႈၸၢႆး ဢႃႇႁၢမ်ႇၼၼ်ႉ ႁပ်ႉၼမ်ႉတဝ်ႈတၢင်ႇ ၵႃႈၼိူဝ်ႁူဝ်မႃမၼ်းသေလႄႈ ဢွၵ်ႇမႃးဢေႃႈ။ လုၵ်ႈယိင်းသၢဝ်ၼၼ်ႉ ႁၢင်ႈလီ ၽၢင်လီၼႃႇလူင်လၢင်လႄႈ ပဵၼ်သၢဝ်ၵၺ်ႇၺႃႇ ဢၼ်ဢမ်ႇပႆႇသိူၵ်ႈသၢမ်ႇၵၼ်တင်းၵူၼ်းၸၢႆးၼၼ်ႉဢေႃႈ။ မၼ်းလူင်းၸူးၵႃႈတီႈၼမ်ႉမေႃႇလႄႈ ထႅမ်ၼမ်ႉ တဵမ်ၼမ်ႉတဝ်ႈသေယဝ်ႉ ၶိုၼ်ႈမႃးဢေႃႈ။ ၶႃၼၼ်ႉၵေႃႈ လႅၼ်ႈၵႂႃႇၸူး ႁႂ်ႈလႆႈထူပ်းၵၼ်တင်းမၼ်းသေယဝ်ႉ ယွၼ်းဝႃႈ ႁႂ်ႈလႆႈၵိၼ်ၼမ်ႉ ၼႂ်းၼမ်ႉတဝ်ႈမႂ်းၼႆႉဢိတ်းၼိုင်ႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မႄႈယိင်းၼၼ်ႉၵေႃႈ လၢတ်ႈလႆႈဝႃႈ ၵိၼ်ၶႃႈလႄႈၸဝ်ႈ ဝႃႈၼင်ႇၼႆသေယဝ်ႉ ၶျႃးၼမ်ႉတဝ်ႈလူင်းသႂ်ႇၵႃႈၼိူဝ်မိုဝ်းမၼ်းၵမ်းလဵဝ်လႄႈ ပၼ်ၵိၼ်ၼမ်ႉဢေႃႈ။ မၼ်းပၼ်ၵိၼ်ၼမ်ႉယဝ်ႉလႄႈ သမ်ႉလၢတ်ႈလႆႈဝႃႈ ပုၼ်ႈၵလႃႇဢုၵ်ႉၸဝ်ႈႁဝ်းၸိူဝ်းၼၼ်ႉၵေႃႈ ၵဝ်ၶႃႈတၵ်းတဵၵ်းပၼ် ႁႂ်ႈၶဝ်ပေႃးလႆႈၵိၼ် ဢိမ်ႇဢိမ်ႇတဵမ်တဵမ်ၶႃႈဢေႃႈ ဝႃႈၼင်ႇၼႆသေယဝ်ႉ မၼ်းဢဝ်ၼမ်ႉ ဢၼ်မီးၵႃႈၼႂ်းတဝ်ႈၼၼ်ႉ ထွၵ်ႇသႂ်ႇၼႂ်းႁၢင်းဢၼ်တိုၵ်းၼမ်ႉၼၼ်ႉသေယဝ်ႉ သမ်ႉၶိုၼ်းလႅၼ်ႈၵႂႃႇၸူးၵႃႈတီႈၼမ်ႉမေႃႇ ႁႂ်ႈလႆႈတဵၵ်းၼမ်ႉထႅင်ႈလႄႈ ပုၼ်ႈၵလႃႇဢုၵ်ႉၸိူဝ်းၼၼ်ႉဢေႃႈ။ ၶႃၼၼ်ႉ ဢၢမ်းလွင်ႈမႄႈယိင်းၼၼ်ႉလႄႈ ၶႂ်ႈႁူႉလွင်ႈဢၼ်ၸွင်ႇထႃႇဝရႃႉၽြႃး ပွင်ႁဵတ်းဢမူႉ ဢၼ်မၼ်းႁွတ်ႈမႃးၼၼ်ႉႁိုဝ် ဢမ်ႇပွင်ႁဵတ်းႁိုဝ်ၼၼ်ႉ ဝႃႈၼၼ်လႄႈ မၼ်းယူႇတဵတ်ႈတဵတ်ႈဢေႃႈ။ လိုၼ်းသေၵလႃႇဢုၵ်ႉၸိူဝ်းၼၼ်ႉ ၵိၼ်ၼမ်ႉယဝ်ႉ ၶႃၵူၼ်းၸၢႆးၼၼ်ႉၵေႃႈ ဢဝ်သွႆႈၶမ်း ဢၼ်ႁွႆႈၶူးလင်ၼၼ်ႉ ၼမ်ႉၼၵ်းမၼ်းမီး ၶိုင်ႈၵႅပ်ႈသၶေႇလႃႉ ဢိၵ်ႇတင်း ဝႅၼ်ၶမ်းၵူႈၼိုင်ႈ ဢၼ်ၼမ်ႉၼၵ်းမီး ၵႅပ်ႈသၶေႇလႃႉ 10 ၵႅပ်ႈၸိူဝ်းၼၼ်ႉ ဢွၵ်ႇသေယဝ်ႉ ထၢမ်ဝႃႈ မႂ်းပဵၼ်လုၵ်ႈယိင်းၽူႈလႂ်၊ မွၵ်ႇလၢတ်ႈတီႈၵဝ်သေၵမ်း၊ ၵႃႈတီႈႁိူၼ်းပေႃႈမႂ်းၼၼ်ႉ မီးပုၼ်ႈတႃႇဢၼ်ႁဝ်းၶႃႈတၵ်းလိုဝ်ႈသဝ်းယူႇႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် မႄႈယိင်းၼၼ်ႉၵေႃႈလၢတ်ႈဝႃႈ ၵဝ်ၶႃႈပဵၼ်လုၵ်ႈယိင်းပေႇသူၺ်ႇလႃႉ လၢၼ်မိလၶႃႉ တင်းၼႃႇၶေႃႇၶႃႈဢေႃႈ ဝႃႈၼင်ႇၼႆသေယဝ်ႉ မၼ်းသမ်ႉလၢတ်ႈဝႃႈ ၵႃႈတီႈႁဝ်းၶႃႈ မီးယိူဝ်ႈႁႅင်ႈ ပုၼ်ႈဢၼ်လီၵိၼ်လီၶူပ်းလႂ် ဢိၵ်ႇတင်းတီႈဢၼ်တၵ်းလိုဝ်ႈသဝ်းယူႇၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶႃၵူၼ်းၸၢႆးၼၼ်ႉ ၵူမ်ႈႁူဝ် ၵူဝ်းၵွႆႇထႃႇဝရႃႉၽြႃးသေလႄႈ ဢွၵ်ႇသူပ်းဝႃႈ ႁႂ်ႈထႃႇဝရႃႉၽြႃး ၽြႃးဢႃႇပြႃႇႁၢမ်ႇ ဢၼ်ဢမ်ႇသိမ်းဢဝ်ၵရုၼႃႇတင်းသဵတ်ႈၸႃႇသေ ၵႃႈတီႈၸဝ်ႈၵဝ်ၶႃႈၼၼ်ႉ မီးမင်ႇၵလႃႇသေၵမ်းလူၺ်ႈတီႈၶႃႈ။ ၼႂ်းမိူဝ်ႈဢၼ် ၵဝ်ၶႃႈယင်းတိုၵ်ႉၸွမ်းၼႂ်းသဵၼ်ႈတၢင်းၵႂႃႇယူႇၼၼ်ႉ ထႃႇဝရႃႉၽြႃး ဢဝ်ၵဝ်ၶႃႈသေလႄႈ သူင်ႇႁွတ်ႈၵႃႈတီႈႁိူၼ်းပီႈၼွင်ႉၸဝ်ႈၵဝ်ၶႃႈယဝ်ႉလူင်ပေႇ ဝႃႈၼင်ႇၼႆဢေႃႈ။ လုၵ်ႈယိင်းသၢဝ်ၼၼ်ႉၵေႃႈ လႅၼ်ႈၵႂႃႇမွၵ်ႇလၢတ်ႈ လွင်ႈတၢင်းၸိူဝ်းၼၼ်ႉ ၵႃႈတီႈႁိူၼ်းမႄႈမၼ်းဢေႃႈ။ ရေႇပႅၵ်ႉၵႃႉ မီးပီႈၸၢႆးၵေႃႉၼိုင်ႈ ဢၼ်လႆႈၸိုဝ်ႈလႃႇပၢၼ်ႇၼၼ်ႉဢေႃႈ။ မိူဝ်ႈဢၼ်မၼ်းလႆႈႁၼ်သွႆႈၶမ်း သွႆႈၶူႈလင်တင်းဝႅၼ် ဢၼ်မီးၵႃႈတီႈမိုဝ်းၼွင်ႉယိင်းမၼ်းၼၼ်ႉလႄႈ သမ်ႉလႆႈငိၼ်းၵႂၢမ်း ဢၼ်ၼွင်ႉယိင်းမၼ်း ရေႇပႅၵ်ႉၵႃႉ ၶႆႈၼႄၼၼ်ႉလႄႈ လႃႇပၢၼ်ႇၵေႃႈ ၶုၼ်ႇလႅၼ်ႈၵႂႃႇၸူး ၵႃႈတီႈၼမ်ႉမေႃႇ ဢၼ်ၶႃႈၵူၼ်းၸၢႆးမီးၼၼ်ႉဢေႃႈ။ မၼ်းႁွတ်ႈထိုင်ၵႃႈတီႈၵေႃႉၼၼ်ႉသေယဝ်ႉ လႆႈႁၼ်ၵေႃႉဢၼ်ၸုၵ်းယူႇၵႃႈႁိမ်းၵႃႇလဢုၵ်ႉၸိူဝ်းၼၼ်ႉ ၵႃႈတီႈႁိမ်းၼမ်ႉမေႃႇၼၼ်ႉဢေႃႈ။ မၼ်းၵေႃႈလၢတ်ႈဝႃႈ၊ ၵေႃႉဢၼ်ထႃႇဝရႃႉၽြႃးပၼ်တၢင်းလီၼႆႉဢိူၺ်း ၶဝ်ႈၵႃႈၼႂ်းႁိူၼ်းၵဝ်ၶႃႈသေၵမ်း။ ႁဵတ်းသင်လႄႈ ၸုၵ်းယူႇၵႃႈတီႈၼွၵ်ႈၼႆႉ။ ၵဝ်ၶႃႈမႄးႁႅၼ်းႁိူၼ်း ဢိၵ်ႇတင်းတီႈဢၼ်ၵႃႇလဢုၵ်ႉလႂ် တၵ်းယူႇၼၼ်ႉၶႃႈယဝ်ႉ ဝႃႈၼင်ႇၼႆလႄႈ ႁွင်ႉဢဝ်ၵူၼ်းၸၢႆးၼၼ်ႉ မိူဝ်းၸူးၵႃႈတီႈႁိူၼ်းလႄႈ ပုတ်ႈၶိူင်ႈဢၼ်တၢင်ႇၼိူဝ်ၵႃႇလဢုၵ်ႉၼၼ်ႉသေယဝ်ႉ ပၼ်ယိူဝ်ႈႁႅင်ႈ ဢိၵ်ႇတင်းတၢင်းၵိၼ်တီႈၵႃႇလဢုၵ်ႉတင်းလၢႆလႄႈ ပၼ်ၼမ်ႉပုၼ်ႈဢၼ်ၶႃႈၵူၼ်းၸၢႆး ဢိၵ်ႇတင်းၶဝ်ၸိူဝ်းဢၼ်ၸွမ်းမၼ်းမႃးၸိူဝ်းၼၼ်ႉ တၵ်းသုၵ်ႈတိၼ်ၼၼ်ႉဢေႃႈ။ မိူဝ်ႈဢၼ်ဢဝ်တၢင်းၵိၼ်သႂ်ႇတမ်းပၼ်ၵႃႈတီႈၽၢႆႇၼႃႈၵေႃႉၼၼ်ႉၸိုင် ၵေႃႉၼၼ်ႉၵေႃႈလၢတ်ႈလႄႈဝႃႈ၊ ၸူဝ်ႈဢၼ်ၵဝ်ၶႃႈဢမ်ႇပႆႇလၢတ်ႈလွင်ႈတၢင်းဢၼ်ၵဝ်ၶႃႈမႃးၼၼ်ႉၸိုင် ၵဝ်ၶႃႈတၵ်းဢမ်ႇပႆႇၵိၼ်တၢင်းၵိၼ်တၢင်းၶူပ်းၵူၺ်း ဝႃႈၼင်ႇၼႆလႄႈ မၼ်းၵေႃႈလၢတ်ႈဝႃႈ လၢတ်ႈသေၵမ်း ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈလၢတ်ႈလႄႈဝႃႈ၊ ၵဝ်ၶႃႈပဵၼ်ၶႃႈဢႃႇပြႃႇႁၢမ်ႇဢေႃႈ။ ပိူဝ်ႈဢၼ်ထႃႇဝရႃႉၽြႃးပၼ်တၢင်းလီတီႈၸဝ်ႈၵဝ်ၶႃႈ ၼမ်ၼႃႇလူင်လၢင်လႄႈ မၼ်းႁွတ်ႈထိုင်တၢင်းဢၼ်ယႂ်ႇမျၢတ်ႈယဝ်ႉ။ မၼ်းၸဝ်ႈပၼ် ၽုင်သူဝ်း ၽုင်ဝူဝ်း ငိုၼ်းၶမ်း ၶႃႈၵူၼ်းၸၢႆး ၶႃႈၵူၼ်းယိင်း ၵႃႇလဢုၵ်ႉလႂ် ဢိၵ်ႇတင်းမႃႉလီလႂ်ယဝ်ႉ။ ၸႃႇရႃႇ မႄႈၸဝ်ႈၵဝ်ၶႃႈၼၼ်ႉၵေႃႈ မိူဝ်ႈဢၼ်ဢသၢၵ်ႈထဝ်ႈၼၼ်ႉ လႆႈၵိူတ်ႇလဵင်ႉလုၵ်ႈၸၢႆးမႃးလႄႈ တီႈလုၵ်ႈၸၢႆးၼၼ်ႉၵေႃႈ မၼ်းဢဝ်ဢုၵ်ႉၸႃႇၵႃႈမီး တင်းသဵင်ႈတင်းလူင် ဢၢပ်ႈပၼ်ယဝ်ႉ။ ၸဝ်ႈၵဝ်ၶႃႈၼၼ်ႉ ႁႂ်ႈၵဝ်ၶႃႈတိူင်ႇဝႃႈ၊ မႂ်းတေဢမ်ႇလႆႈလိူၵ်ႈၵဵပ်းဢဝ်မေးပုၼ်ႈလုၵ်ႈၸၢႆးၵဝ် ၵႃႈၼႂ်းလုၵ်ႈယိင်းၸိူဝ်ႉၶိူဝ်းၵူၼ်းၶႃႇၼၢၼ်ႇ မိူင်းတီႈဢၼ်ၵဝ်ယူႇၼႆႉလႄႈ မႂ်းတၵ်းလႆႈၵႂႃႇၸူး ၵႃႈတီႈႁိူၼ်းပေႃႈၵဝ် တီႈပီႈၼွင်ႉၸိူဝ်ႉၶိူဝ်းၵဝ်ၼၼ်ႉလႄႈ လိူၵ်ႈၵဵပ်းဢဝ်မေးပုၼ်ႈလုၵ်ႈၸၢႆးၵဝ်တႃႉ ဝႃႈၼင်ႇၼႆဢေႃႈ။ ၵဝ်ၶႃႈၵေႃႈထၢမ်လႄႈဝႃႈ၊ ပေႃးမႄႈယိင်းၼၼ်ႉ ဢမ်ႇမီးဢလူဝ်ႇၶႂ်ႈၸွမ်းမႃးၸိုင် တၵ်းလႆႈႁဵတ်းၸိူင်ႉၼင်ႇႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၵေႃႈလၢတ်ႈဝႃႈ၊ ထႃႇဝရႃႉၽြႃး ဢၼ်ၵဝ်လႆႈပႆမႃးၽၢႆႇၼႃႈမၼ်းၸဝ်ႈၼၼ်ႉ တၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းလႄႈ ၵႂႃႇလူၺ်ႈၵၼ်တင်းမႂ်းလႄႈ ပွင်ႁဵတ်းလွင်ႈၼၼ်ႉပုၼ်ႈမႂ်းဢေႃႈ။ မႂ်းတၵ်းလႆႈလိူၵ်ႈၵဵပ်းဢဝ်မေးပုၼ်ႈလုၵ်ႈၸၢႆးၵဝ် ၵႃႈၼႂ်းပီႈၼွင်ႉၸိူဝ်ႉၶိူဝ်းၵဝ် ၵႃႈၼႂ်းႁိူၼ်းပေႃႈၵဝ်ၼၼ်ႉဢေႃႈ။ မိူဝ်ႈဢၼ်မၼ်းႁွတ်ႈထိုင်ၵႃႈတီႈပီႈၼွင်ႉၸိူဝ်ႉၶိူဝ်းၵဝ်ၼၼ်ႉၸိုင် ႁႂ်ႈမႂ်းၵၢင်းလွတ်ႈတၢင်းဢၼ်ၵိၼ်ႇဝႃႈၼၼ်ႉ ဢၼ်ၵဝ်ပၼ်ၼႆႉဢေႃႈ ဝႃႈၼင်ႇၼႆဢေႃႈ။ ဝၼ်းမိူဝ်ႈၼႆႉ ၵဝ်ၶႃႈႁွတ်ႈထိုင်ၵႃႈတီႈၼမ်ႉမေႃႇသေယဝ်ႉ သူးတွင်းဝႃႈ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၵဝ်ၶႃႈ ဢႃႇပြႃႇႁၢမ်ႇၼၼ်ႉတီႈၶႃႈ။ ပေႃးၸဝ်ႈႁဝ်းပွင်ႁဵတ်းလွင်ႈတၢင်း ဢၼ်ၶႃႈၸဝ်ႈႁွတ်ႈမႃးၼႆႉ တေႃႈလဵဝ်ၼႆႉၸိုင် မိူဝ်ႈဢၼ်ၶႃႈၸဝ်ႈယင်းတိုၵ်ႉၸုၵ်းယူႇၵႃႈတီႈႁိမ်းၼမ်ႉမေႃႇၼႆႉသေလႄႈ ပေႃးၵဝ်ၶႃႈယွၼ်းတီႈၵၺ်ႇၺႃႇလုၵ်ႈယိင်းသၢဝ်သေၵေႃႉၵေႃႉ ဢၼ်မႃးတဵၵ်းၼမ်ႉၼၼ်ႉလႄႈဝႃႈ၊ ပၼ်ၼမ်ႉၼႂ်းၼမ်ႉတဝ်ႈမႂ်း ပုၼ်ႈဢၼ်ၵဝ်ၶႃႈတၵ်းၵိၼ်ဢိတ်းၼိုင်ႈသေၵမ်း ဝႃႈၼင်ႇၼႆလႄႈ ပေႃးမၼ်းၶိုၼ်းလၢတ်ႈလႄႈဝႃႈ၊ ၵိၼ်သေၵမ်း တီႈၵႃႇလဢုၵ်ႉၸဝ်ႈၸိူဝ်းၼႆႉၵေႃႈ တၵ်းတဵၵ်းၼမ်ႉပၼ်ဢေႃႈ ဝႃႈၼင်ႇၼႆၸိုင် ႁႂ်ႈၵေႃႉၼၼ်ႉပဵၼ်မႄႈယိင်းဢၼ်ၸဝ်ႈႁဝ်းၶၢၼ်းဝႆႉပုၼ်ႈလုၵ်ႈၸၢႆးၸဝ်ႈၵဝ်ၶႃႈၼၼ်ႉသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ၸူဝ်ႈဢၼ်ၵဝ်ၶႃႈလၢတ်ႈယူႇၼႂ်းႁူဝ်ၸႂ် ၸိူဝ်ႉၼင်ႇၼၼ်ယူႇလႄႈ ဢမ်ႇပႆႇယဝ်ႉၼၼ်ႉ တူၺ်းလူး ရေႇပႅၵ်ႉၵႃႉ ႁၢပ်ႇဢဝ်တဝ်ႈတၢင်ႇၵႃႈၼိူဝ်ႁူဝ်မႃႇမၼ်းလႄႈ ဢွၵ်ႇလူင်းၸူးၵႃႈတီႈၼမ်ႉမေႃႇ တဵၵ်းၼမ်ႉလႄႈ ၵဝ်ၶႃႈၵေႃႈယွၼ်းတီႈမၼ်းဝႃႈ၊ ႁႂ်ႈၵဝ်လႆႈၵိၼ်ၼမ်ႉသေၵမ်း ဝႃႈၼင်ႇၼႆသေယဝ်ႉ မၼ်းၶျႃးၼမ်ႉတဝ်ႈလူင်းသေ ၵႃႈၼႂ်းႁူဝ်မႃႇမၼ်း ၶၼ်ၶၼ်ၽႂ်းၽႂ်းလႄႈ လၢတ်ႈဝႃႈ ၵိၼ်သေၵမ်း တီႈၵလူဝ်ႇဢုပ်ႉၸဝ်ႈ။ ၸိူဝ်းၼၼ်ႉၵေႃႈ ၵဝ်ၶႃႈတၵ်းတိုၵ်းၼမ်ႉပၼ်ၶႃႈဢေႃႈ ဝႃႈၼင်ႇၼႆလႄႈ ၵဝ်ၶႃႈလႆႈၵိၼ်ဢေႃႈ။ တီႈၵလူဝ်ႇဢုပ်ႉတင်းလၢႆၵေႃႈ မၼ်းတိုၵ်းၼမ်ႉပၼ်ဢေႃႈ။ ၵဝ်ၶႃႈၵေႃႈ ထၢမ်တီႈမၼ်းလႄႈဝႃႈ မႂ်းပဵၼ်လုၵ်ႈယိင်းၽႂ် မိူဝ်ႈဢၼ်ဝႃႈၼင်ႇၼၼ်ၼၼ်ႉ။ မၼ်းဝႃႈ ၵဝ်ၶႃႈပဵၼ်လုၵ်ႈယိင်းပေႇသူၺ်ႇလႃႉ လုၵ်ႈၸၢႆးၼႃႇၶေႃႇ ဢၼ်မီးလၵ်ႉၶႃႇၵိူတ်ႇလဵင်ႉမႃးၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵဝ်ၶႃႈၵေႃႈ ဢဝ်သွႆႈၶမ်းသွႆႈၶူးလင် သႂ်ႇပၼ်ၵႃႈတီႈၼႃႈမၼ်း ဢဝ်ဝႅၼ်တိုဝ်းပၼ်ၵႃႈတီႈမိုဝ်းမၼ်းသေယဝ်ႉ ၵူမ်ႈႁူဝ်လႄႈၵူဝ်းၵွႆႇ ထႃႇဝရႃႉၽြႃးလႄႈ ပၼ်တၢင်းလီတီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈၵဝ်ၶႃႈ ဢႃႇပြႃႇႁၢမ်ႇ ဢၼ်ဢဝ်သူင်ႇၵဝ်ၶႃႈမႃး ၼႂ်းသဵၼ်ႈတၢင်းဢၼ်ၸိုဝ်ႈ ဢၼ်ၸႂ်ႈ ႁႂ်ႈလႆႈဢဝ်လၢၼ်ယိင်း ပီႈၸၢႆးၵဝ်ၶႃႈ ပီႈၸၢႆးၸဝ်ႈၵဝ်ၶႃႈ ပုၼ်ႈလုၵ်ႈၸၢႆးၸဝ်ႈၵဝ်ၶႃႈၼၼ်ႉဢေႃႈ။ တေႃႈလဵဝ်ၼႆႉ သူၸဝ်ႈတၵ်းႁဵတ်းၵျေးၸူး ဢိၵ်ႇတင်းသဵတ်ႈၸႃႇ တီႈၵဝ်ၶႃႈၶႃႈႁိုဝ် တၵ်းဢမ်ႇႁဵတ်းႁိုဝ် လၢတ်ႈသေၵမ်း။ ၵဝ်ၶႃႈၵေႃႈ ၵႃႈတီႈတၢင်းၽၢႆႇၶႂႃလႄႈသင် ၵႃႈတီႈတၢင်းၽၢႆႇသၢႆႉလႄႈသင် တၵ်းၸွမ်းၵႂႃႇသေတၢင်းတၢင်းဢေႃႈ ဝႃႈၼင်ႇၼႆဢေႃႈ။ လႃႇပၢၼ်ႇ တင်းပေႇသူၺ်ႇလႃႉၵေႃႈ ၶိုၼ်းလၢတ်ႈလႄႈဝႃႈ လွင်ႈတၢင်းၼႆႉ ပဵၼ်လွင်ႈတၢင်းဢၼ်ထႃႇဝရႃႉၽြႃးၸီႇယၢင်ႇဢေႃႈ။ ႁဝ်းဢမ်ႇၸၢင်ႈၶိုၼ်းလၢတ်ႈ လွင်ႈဢၼ်လီဢမ်ႇလီတီႈမႂ်း။ တူၺ်းလူး ရေႇပႄႇၵႃႉ မီးယူႇၵႃႈတီႈၽၢႆႇၼႃႈမႂ်းဢေႃႈ။ ဢဝ်ၵႂႃႇတႃႉ ႁႂ်ႈမၼ်းပဵၼ်မေးလုၵ်ႈၸၢႆးၸဝ်ႈမႂ်း ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးမီးဢမိင်ႉၼၼ်ႉတႃႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၶႃႈဢႃႇပြႃႇႁၢမ်ႇ ငိၼ်းၵႂၢမ်းၼၼ်ႉၸိုင် မၼ်းၵူမ်ႈႁူဝ် ၵွမ်ႈႁူဝ်လႄႈ ၵူဝ်းၵွႆႇ ထႃႇဝရႃႉၽြႃးသေယဝ်ႉ ဢဝ်ၵွၵ်းငိုၼ်းၵွၵ်းၶမ်း ဢိၵ်ႇတင်း ၶူဝ်းၼုင်ႈတၢင်းမႂ်ႇ ဢွၵ်ႇလႄႈ ပၼ်တီႈရေႇပႄႇၵႃႉဢေႃႈ။ တီႈပီႈၸၢႆးတင်းမေးမၼ်းၵေႃႈ မၼ်းပၼ်လၢၵ်ႈသွင်ႇ ဢၼ်ထုၵ်ႇၵႃႈထုၵ်ႇၶၼ်ဢေႃႈ။ မၼ်းဢိၵ်ႇတင်းၶဝ်ၸိူဝ်းဢၼ်ပႃးလူၺ်ႈၵၼ်တင်းမၼ်းၸိူဝ်းၼၼ်ႉ ၵူမ်ႈဢဝ်ႁူမ်ႈၵၼ်ၵိၼ်လႄႈ ႁႂ်ႈပူၼ်ႉၶိုၼ်းသေယဝ်ႉ ၶဵင်ႇၵၢင်ၼႂ်လုၵ်ႉလႄႈဝႃႈ ႁႂ်ႈၵဝ်ၶႃႈလႆႈၶိုၼ်းမိူဝ်းၵႂႃႇၵႃႈတီႈၸဝ်ႈၵဝ်ၶႃႈသေၵမ်း။ မိူဝ်ႈဢၼ်ဝႃႈၼင်ႇၼႆၸိုင် ပီႈၸၢႆးမၼ်းတင်းမႄႈမၼ်း လၢတ်ႈလႄႈဝႃႈ ႁႂ်ႈမႄႈယိင်းဢွၼ်ႇၼႆႉ ယူႇၵႃႈတီႈႁဝ်းသေ 10 ဝၼ်းသေၵမ်း၊ ၵမ်းလိုၼ်းၸင်ႇႁႂ်ႈမၼ်းၵႂႃႇသေၵမ်း ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈ လၢတ်ႈလႄႈဝႃႈ ယႃႇပေႁႄႉၶႅၼ်ၵဝ်ၶႃႈသေၵမ်း၊ ထႃႇဝရႃႉၽြႃး ပွင်ႁဵတ်းလွင်ႈတၢင်းဢၼ်ၵဝ်ၶႃႈႁွတ်ႈမႃးၼႆႉယဝ်ႉယဝ်ႉ၊ ႁႂ်ႈၵဝ်ၶႃႈလႆႈၶိုၼ်းမိူဝ်းၵႂႃႇၵႃႈတီႈၸဝ်ႈၵဝ်ၶႃႈပုၼ်ႉသေၵမ်း။ မိူဝ်ႈဢၼ်ဝႃႈၼင်ႇၼႆၸိုင် ၶဝ်ၵေႃႈလၢတ်ႈလႄႈဝႃႈ ၵဝ်တၵ်းႁွင်ႉဢဝ်မႄႈယိင်းဢွၼ်ႇလႄႈ ထၢမ်တူၺ်းဢလူဝ်ႇမၼ်းလူးၵွၼ်ႇဢေႃႈ ဝႃႈၼင်ႇၼႆလႄႈ ၶဝ်ႁွင်ႉဢဝ်ရေႇပႄႇၵႃႉလႄႈ ထၢမ်ဝႃႈ ၸွင်ႇမႂ်းတေၸွမ်းလူၺ်ႈၵၼ်တင်းၵေႃႉၼႆႉၵႂႃႇႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၵေႃႈလၢတ်ႈဝႃႈ ၵဝ်ၶႃႈတၵ်းၸွမ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၶဝ်ပွႆႇရေႇပႄႇၵႃႉ တင်းၵေႃႉဢၼ်လူဢၼ်ထိင်းမၼ်း ဢိၵ်ႇတင်းၶႃႈဢႃႇပြႃႇႁၢမ်ႇ တင်းၵူၼ်းမၼ်းၸိူဝ်းၼၼ်ႉ မိူဝ်းၵႂႃႇသေဢေႃႈ။ ၶဝ်ပၼ်တၢင်းလီတီႈရေႇပႄႇၵႃႉလႄႈဝႃႈ ၼွင်ႉယိင်းၵဝ်ဢိူၺ်း၊ မႂ်းပဵၼ်မႄႈမိူၼ်မႄႈသိၼ် ႁႂ်ႈပဵၼ်မႄႈမိုၼ်ႈမႄႈသိၼ်သေၵမ်း၊ ႁႂ်ႈၸိူဝ်ႉၶိူဝ်းမႂ်း ဢုပ်ႉပိူင်ႇၽၵ်းတူဝဵင်းယၢၼ်ႇသူႇတင်းလၢႆသေၵမ်း ဝႃႈၼင်ႇၼႆဢေႃႈ။ ရေႇပႄႇၵႃႉ ဢိၵ်ႇတင်းမႄႈယိင်းဢွၼ်ႇမၼ်းၸိူဝ်းၼၼ်ႉ လုၵ်ႉၶီႇၵလူဝ်ႇဢုၵ်ႉလႄႈ ၸွမ်းလူၺ်ႈၵၼ်တင်းၶႃႈၵူၼ်းၸၢႆးၼၼ်ႉၵႂႃႇဢေႃႈ။ ၼင်ႇၼၼ်လႄႈ ၶႃႈဢႃႇပြႃႇႁၢမ်ႇၼၼ်ႉ ဢဝ်ရေႇပႄႇၵႃႉလႄႈ မိူဝ်းၵႂႃႇဢေႃႈ။ မိူဝ်ႈၼၼ်ႉ ဢိၸၵ်ႉ ၸွမ်းသဵၼ်ႈတၢင်း ပေႇလႁေႇရွႆႇလႄႈ ႁွတ်ႈမႃးဢေႃႈ။ လွင်ႈမၼ်းၸမ်ႉ မၼ်းယူႇၵႃႈၼိူဝ်ပွတ်းတၢင်းၸၢၼ်းၼၼ်ႉဢေႃႈ။ ၶိင်ႇႁူဝ်ၶမ်ႈ ဢိၸၵ်ႉ ဢွၵ်ႇၵႂႃႇႁႂ်ႈလႆႈ ၶႆႈၸႂ်ဝူၼ်ႉၸႂ်ၵႃႈတီႈၼႂ်းထိူၼ်ႇလႄႈ မုင်ႈတူၺ်းသေယဝ်ႉ လႆႈႁၼ်ၵလူဝ်ႇဢုၵ်ႉတင်းလၢႆမႃးယူႇဢေႃႈ။ ရေႇပႄႇၵႃႉၵေႃႈ မုင်ႈတူၺ်းလႄႈ မိူဝ်ႈဢၼ်ႁၼ်ဢိၸၵ်ႉၼၼ်ႉၸိုင် လူင်းသေၵႃႈၼိူဝ်ၵလူဝ်ႇဢုၵ်ႉသေယဝ်ႉ ထၢမ်ၶႃႈလႄႈဝႃႈ ၵေႃႉဢၼ်မႃးၵႃႈတီႈၼႂ်းထိူၼ်ႇ ႁႂ်ႈလႆႈႁပ်ႉႁူဝ်တၢင်းႁဝ်းၼၼ်ႉၸမ်ႉ ပဵၼ်ၽူႈလႂ် ဝႃႈၼင်ႇၼႆလႄႈ ၶႃႈၼၼ်ႉၵေႃႈလၢတ်ႈလႄႈဝႃႈ ၵေႃႉၼၼ်ႉပဵၼ်ၸဝ်ႈၵဝ်ၶႃႈယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းဢဝ်ၽႃႈဢၼ်ႁူမ်ႇၼႃႈလႄႈ ႁူမ်ႇၼႃႈမၼ်းသေဢေႃႈ။ ၶႃႈၼၼ်ႉ မွၵ်ႇလၢတ်ႈလွင်ႈတၢင်း ဢၼ်မၼ်းလႆႈႁဵတ်းမႃးၼၼ်ႉ တင်းသဵင်ႈတင်းလူင်ၼၼ်ႉ တီႈဢိၸၵ်ႉလႄႈ ဢိၸၵ်ႉၸင်ႇဢဝ်ရပႄးၵႃႉ ၵႂႃႇသူင်ႇၵႃႈတီႈသုမ်ႉထဵင် မႄႈမၼ်းၸႃႇရႃႇၼၼ်ႉလႄႈ ဢဝ်မၼ်းႁဵတ်းမေးဢေႃႈ။ ဢိၸၵ်ႉႁၵ်ႉပႅင်းရပႄးၵႃႉလႄႈ ႁွတ်ႈထိုင်တၢင်းဢၼ်သၢၵ်ႈသႃႇ ၼႂ်းလွင်ႈတၢင်းဢၼ်မႄႈမၼ်းတၢႆၼၼ်ႉဢေႃႈ။ ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 25 ႁူဝ်ၶေႃႈ ဢသၢၵ်ႈဢပြႃႇႁၢမ်ႇ သုတ်းသဵင်ႈ။ ၵၼၢၼ်းဢွၼ်ႇ 1 တေႃႇထိုင် 11။ ၵမ်းၼၼ်ႉ ဢပြႃႇႁၢမ်ႇ သမ်ႉဢဝ်မႄႈယိင်းဢၼ်လႆႈၸိုဝ်ႈ ၵေႇတုရ ထႅင်ႈလႄႈ ၵိုတ်ႈလဵင်ႉလုၵ်ႈၸၢႆး ၸိမ်ရမ်ႇ ယွၵ်ႉသၼ်ႇ မေႇတၼ်ႇ မိတႅၼ်ႇ ဢိသၽၵ်ႉ တင်း သူႇဢႃႇဢေႃႈ။ ယွၵ်ႉသၼ်ႇ မီးလုၵ်ႈၸၢႆး သေႇပၢင်ႇ တင်း တေႇတၼ်ႇဢေႃႈ။ လုၵ်ႈၸၢႆးတေႇတၼ်ႇ ပဵၼ်ၵူၼ်းဢႃႇသုရိမ်ႇ ၵူၼ်းလေႇတုသိမ်ႇ တင်းၵူၼ်းလုမ်ႇမိမ်ႇဢေႃႈ။ လုၵ်ႈၸၢႆးမိတႅၼ်ႇ ပဵၼ်ၵေႇၽႃႇ ဢေႇၽေႇရ ႁႃႇၼုတ်ႉ ဢပိတ တင်းၵေႇလႃႉဢေႃႈ။ ၶဝ်တင်းသဵင်ႈတင်းလူင်ၸိူဝ်းၼၼ်ႉ ပဵၼ်ၸိူဝ်ႉၶိူဝ်းၵေႇတုရဢေႃႈ။ ဢပြႃႇႁၢမ်ႇ ဢဝ်ဢုၵ်ႉၸႃႇမၼ်း ၵႃႈမီးတင်းသဵင်ႈတင်းလူင် ပၼ်တီႈဢိၸၵ်ႉဢေႃႈ။ တီႈလုၵ်ႈၸၢႆးဢၼ်လႆႈတီႈမေးၼွႆႉၸိူဝ်းၼၼ်ႉၵေႃႈ ဢပြႃႇႁၢမ်ႇ ပၼ်သူးပၼ်လၢပ်ႈလႄႈ မိူဝ်ႈဢၼ်ဢသၢၵ်ႈမၼ်းယင်းလိပ်းယူႇၼၼ်ႉ မၼ်းပွႆႇၶဝ်ဢွၵ်ႇသေ ၵႃႈတီႈလုၵ်ႈၸၢႆးမၼ်းဢိၸၵ်ႉၼၼ်ႉ ၵႂႃႇၼႃႈဝၼ်းဢွၵ်ႇ ၸူးၵႃႈတီႈမိူင်းဝၼ်းဢွၵ်ႇဢေႃႈ။ ၶိင်ႇၵႃႇလပီဝၼ်း ဢၼ်ဢသၢၵ်ႈဢပြႃႇႁၢမ်ႇ ဢသၢၵ်ႈလိပ်း ၸမ်ႉလႆႈ 175 ပီဢေႃႈ။ မၼ်းမီးတၢင်းဢၼ်ဢသၢၵ်ႈၵႄႇထူၼ်ႈယဝ်ႉ ထဝ်ႈယဝ်ႉ ၶိင်ႇၵႃႇလဝၼ်းမၼ်းၵေႃႈ တဵမ်ယဝ်ႉ ၸေးယဝ်ႉလႄႈ မၼ်းၶျုၵ်ႈၸႂ်တၢႆသေယဝ်ႉ ႁွတ်ႈထိုင်ၵႃႈတီႈ ဢၼ်ၵူၼ်းမဵဝ်းတင်းလၢႆ ၸုတုမ်ၵၼ်ဢေႃႈ။ လုၵ်ႈၸၢႆးမၼ်း ဢိၸၵ်ႉ ဢိၵ်ႇတင်း ဢိသမေႇလ ၸိူဝ်းၼၼ်ႉ ဢဝ်ပေႃႈၶဝ် သၢင်းၵျူဝ်ႇၵႃႈၼႂ်း ႁူးလဝ်ႇမၵ်ႉပေႇလ ၵႃႈတီႈတူင်ႈၼႃး ဢေႇၽရူၼ်ႇ ဢၼ်ပဵၼ်လုၵ်ႈၸၢႆး ၸေႃႇႁႃႇ ၵူၼ်းမဵဝ်းၽိတ်ႉတိ ၽၢႆႇဝၼ်းဢွၵ်ႇ တီႈမမ်ႇရေႇၼၼ်ႉဢေႃႈ။ ၵႃႈတီႈတူင်ႈၼႃးၼၼ်ႉ ဢပြႃႇႁၢမ်ႇ သိုဝ်ႉဢဝ်တီႈၵူၼ်းႁေႇသ ၸိူဝ်းၼၼ်ႉ လႆႈသၢင်းၵျူဝ်ႇ ဢပြႃႇႁၢမ်ႇ ဢိၵ်ႇတင်းမေးမၼ်း ၸႃႇရႃႇဢေႃႈ။ ဝၢႆးသေ ဢပြႃႇႁၢမ်ႇတၢႆယဝ်ႉ ၽြႃးပဵၼ်ၸဝ်ႈ ပၼ်တၢင်းလီတီႈလုၵ်ႈၸၢႆးမၼ်း ဢိၸၵ်ႉဢေႃႈ။ ဢိၸၵ်ႉ ယူႇၵႃႈတီႈဝဵင်း ပေႇလႁေႇရွႆႇဢေႃႈ။ ႁူဝ်ၶေႃႈ လုၵ်ႈၸၢႆးဢိသမေႇလ ၵၼၢၼ်းဢွၼ်ႇ 12 တေႃႇထိုင် 18။ ၸရၢင်းၸိူဝ်ႉၶိူဝ်း ၸူဝ်ႈလုၵ်ႈပၢၼ်လၢၼ် ဢိသမေႇလ လုၵ်ႈၸၢႆးဢပြႃႇႁၢမ်ႇ ဢၼ်ႁႃႇၵရႃႉ ၵူၼ်းဢေႇၵႅပ်ႉတု မႄႈယိင်းၶႃႈၸႃႇရႃႇၼၼ်ႉ ၵိူတ်ႇလဵင်ႉတီႈဢပြႃႇႁၢမ်ႇ ဢၼ်ဝႃႈ ၸိုဝ်ႈသဵင်လုၵ်ႈၸၢႆးဢိသမေႇလ ဢၼ်ၸွမ်းလူၺ်ႈမဵဝ်းၸိူဝ်ႉၶိူဝ်းမၼ်းၼၼ်ႉၸမ်ႉ လုၵ်ႈၸၢႆးၵေႃႉယႂ်ႇ ၼပႃႇယုတ်ႉ ဝၢႆးၼၼ်ႉ ၵေႇတႃႇ ဢႃႇတပေႇလ မိပသမ်ႇ မိသေႇမ တုမႃႇ မႃႇၸ ႁႃႇတႃႇ တေႇမ ယေႇတုရ ၼႃႇၽိသ တင်း ၵေႇတမႃႇ ၸိူဝ်းၼၼ်ႉ ပဵၼ်လုၵ်ႈၸၢႆးဢိသမေႇလဢေႃႈ။ ၶဝ်ၸိူဝ်းဢၼ်လႆႈၸိုဝ်ႈလႆႈသဵင် ၸိူဝ်းၼင်ႇၼၼ်ၼၼ်ႉ ၵႃႈတီႈဝဵင်းလႂ် ဝဵင်းၽႂ်ဝဵင်းမၼ်း လမ်းတပ်ႉၽႂ်လမ်းတပ်ႉမၼ်း ပဵၼ်ၶုၼ် 12 ပႃး ၸွမ်းလူၺ်ႈမဵဝ်းလႂ်မဵဝ်းၼၼ်ႉဢေႃႈ။ ၶိင်ႇၵႃႇလ ပီဢသၢၵ်ႈဢိသမေႇလ လႆႈ 137 ပီလႄႈ မၼ်းၶျုၵ်ႈၸႂ်တၢႆသေယဝ်ႉ ႁွတ်ႈထိုင်ၵႃႈတီႈ ဢၼ်မဵဝ်းၵူၼ်းမၼ်းတင်းလၢႆ ၸုတုမ်ၼၼ်ႉဢေႃႈ။ ၶဝ်ၼၼ်ႉ ယူႇၸႃႉၸဵမ်ဝဵင်း ႁႃႇဝိလ တေႃႇထိုင်ႁွတ်ႈဝဵင်း သုရ ၽႅဝ်ဝၼ်းဢွၵ်ႇမိူင်း ဢေႇၵႅပ်ႉတု ၸွမ်းသဵၼ်ႈတၢင်းဢၼ်ၵႂႃႇၸူးၵႃႈတီႈမိူင်း ဢႃႇသုရိၼၼ်ႉဢေႃႈ။ ၼင်ႇၼၼ်လႄႈ တီႈယူႇဢိသမေႇလၼၼ်ႉ တူၵ်းၵႃႈတီႈႁိမ်း ပီႈႁိမ်းၼွင်ႉမၼ်း တင်းသဵင်ႈတင်းလူင်ၼၼ်ႉဢေႃႈ။ ႁူဝ်ၶေႃႈ ယႃႇၵုပ်ႉတင်းဢေးသေႃး။ ၵႃႈၼၼ်းဢွၼ်ႇ 19 တေႃႇထိုင် 34။ ၸိူဝ်ႉၶိူဝ်း ၸူဝ်ႈလုၵ်ႈပၢၼ်လၢၼ် ဢိၸၵ်ႉ လုၵ်ႈၸၢႆးဢႃႇပြႃႇႁၢမ်ႇၸမ်ႉ၊ ဢႃႇပြႃႇႁၢမ်ႇ မီးလုၵ်ႈၸၢႆးဢိၸၵ်ႉဢေႃႈ။ ဢိၸၵ်ႉၼၼ်ႉ မိူဝ်ႈဢၼ်ဢသၢၵ်ႈလႆႈ 40 ၼၼ်ႉ ပဵၼ်ႁိူၼ်းႁူမ်ႈၵၼ်တင်း ရေႇပႅၵ်ႉၵႃႉ လုၵ်ႈယိင်း ပေႇသုၺ်ႇလႃႉ ၵူၼ်းသရိ ၵူၼ်းတီႈပႃႇတၼ်ႇဢႃႇရမ်ႇ၊ ၼွင်ႉယိင်းလႃႇပၢၼ်ႇ ၵူၼ်းမိူင်းသုရိၼၼ်ႉဢေႃႈ။ ဢိၸၵ်ႉၼၼ်ႉ ၵွပ်ႈပိူဝ်ႈမေးမၼ်း ရေႇပႅၵ်ႉၵႃႉ ပဵၼ်ဢၼ်မၢၼ် ဢမ်ႇမီးလုၵ်ႈလႄႈ တွင်းပၢၼ်ႇ ထႃႇဝရႃႉၽြႃး ပုၼ်ႈမၼ်းဢေႃႈ။ ထႃႇဝရႃႉၽြႃးၵေႃႈ ထွမ်ႇဢဝ်လႄႈ မေးမၼ်း ပႃးပတိသၼ်ႇထေႇမႃးဢေႃႈ။ လုၵ်ႈဢွၼ်ႇ တိုၵ်းၵၼ် တေႃးၵၼ်ယူႇ ၵႃႈၼႂ်းတွင်ႉမၼ်းဢေႃႈ။ မၼ်းၵေႃႈ လၢတ်ႈလႆႈဝႃႈ ပေႃးပဵၼ်ၸိူင်ႉၼင်ႇၼႆၸိုင် ႁဵတ်းႁိုဝ်လႄႈ ၵဝ်ၶႃႈပဵၼ်ၸိူင်ႉၼင်ႇၼႆယူႇ ဝႃႈၼင်ႇၼႆလႄႈ သမ်ႉၵႂႃႇလဝ်ႈထၢမ် ထႃႇဝရႃႉၽြႃးဢေႃႈ။ ထႃႇဝရႃႉၽြႃးၵေႃႈ လၢတ်ႈတီႈမၼ်းလႄႈ တီႈမၼ်းဝႃႈ ၵႃႈတီႈၼႂ်းတွင်ႉမႂ်းၼႆႉ မီးၵူၼ်းသွင်မဵဝ်းဢေႃႈ။ ၵူၼ်းသွင်ၸိူဝ်ႉသွင်ၶိူဝ်း ဢၼ်ပႅၵ်ႇပိူင်ႈၵၼ်ၼၼ်ႉ တၵ်းလႆႈၵိူတ်ႇလဵင်ႉ ဢွၵ်ႇသေၵၼ် ၼႂ်းတွင်ႉမႂ်းဢေႃႈ။ ၵူၼ်းမဵဝ်းၼိုင်ႈ တၵ်းႁႅင်းၼႃႇသေ မဵဝ်းၼိုင်ႈဢေႃႈ။ ၵေႃႉယႂ်ႇၼၼ်ႉ တၵ်းလႆႈၶၢမ်ႇႁဵတ်းၶႃႈ တီႈၵေႃႉလဵၵ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ထိုင်ၶဵင်ႇ ဢၼ်ၵိူတ်ႇလဵင်ႉလုၵ်ႈၼၼ်ႉၸိုင် ၼႂ်းတွင်ႉမၼ်းၼၼ်ႉ ပဵၼ်လုၵ်ႈၽႃၽႄဢေႃႈ။ လုၵ်ႈၸၢႆးၵေႃႉဢွၼ်တၢင်းၼၼ်ႉ ၵိူတ်ႇလဵင်ႉဢွၵ်ႇမႃး ပဵၼ်ၸိူဝ်ႉၼင်ႇၶူဝ်းၼုင်ႈ ဢၼ်ပႃးၶူၼ်ၼၼ်ႉလႄႈ ၼိူဝ်ႉၼင်မၼ်း ပဵၼ်ဢၼ်လႅင်ဝႆႉ တင်းတူဝ်တင်းၶိင်းဢေႃႈ။ မၼ်းၼၼ်ႉၸိုင် ၶဝ်ႁွင်ႉႁဵၵ်ႈၸိုဝ်ႈ ဢေးသေႃးဢေႃႈ။ လိုၼ်းၼၼ်ႉ ၵေႃႉၼွင်ႉၸၢႆး ယိပ်းသူၼ်ႈတိၼ် ဢေးသေႃးလႄႈ ၵိူတ်ႇလဵင်ႉဢွၵ်ႇမႃးဢေႃႈ။ မၼ်းၼၼ်ႉၸမ်ႉ ၶဝ်ႁွင်ႉႁဵၵ်ႈၸိုဝ်ႈ ယႃႇၵုပ်ႉဢေႃႈ။ ဢိၸၵ်ႉၼၼ်ႉ မိူဝ်ႈဢၼ်မေးမၼ်း ၵိူတ်ႇလဵင်ႉလုၵ်ႈၸၢႆးသွင်ၵေႃႉမႃးၼၼ်ႉၸိုင် ဢသၢၵ်ႈမၼ်းလႆႈ 60 ပီဢေႃႈ။ လုၵ်ႈဢွၼ်ႇၸိူဝ်းၼၼ်ႉ ယႂ်ႇမႃးလႄႈ ဢေးသေႃးၸမ်ႉ ပဵၼ်မူးသိူဝ်း ဢၼ်လၵ်းလႅမ်လႄႈ ပဵၼ်ၵူၼ်းထိူၼ်ႇၵူၼ်းၶိူဝ်းဢေႃႈ။ ယႃႇၵုပ်ႉၸမ်ႉ ပဵၼ်ၵေႃႉဢၼ်ၸႂ်လီၸႂ်ဝၢၼ်လႄႈ ၸၢင်ႈယူႇၵႃႈၼႂ်းသုမ်ႉထဵင်ဢေႃႈ။ ဢိၸၵ်ႉၼၼ်ႉ ႁၵ်ႉပႅင်းဢေးသေႃး ၵွပ်ႈပိူဝ်ႈ ယၢမ်ႈလႆႈၵိၼ်ၽၵ်းၼိူဝ်ႉ ဢၼ်မၼ်းပၼ်ၼၼ်ႉဢေႃႈ။ ရေႇပႅၵ်ႉၵႃႉၸမ်ႉ ႁၵ်ႉပႅင်းယႃႇၵုပ်ႉဢေႃႈ။ ဝၼ်းၼိုင်ႈ ၼႂ်းမိူဝ်ႈဢၼ်ယႃႇၵုပ်ႉ ယင်းတိုၵ်ႉတူမ်ႈႁုင်တၢင်းၵိၼ်တၢင်းၶူပ်းယူႇၼၼ်ႉၸိုင် ဢေးသေႃး လုၵ်ႉသေၵႃႈတီႈထိူၼ်ႇ ႁွတ်ႈမႃးလႄႈ ၵွပ်ႈပိူဝ်ႈႁိူဝ်ႉၼႃႇလူင်လၢင်ၼၼ်ႉလႄႈ မၼ်းလၢတ်ႈတီႈယႃႇၵုပ်ႉလႄႈဝႃႈ ဢဝ်တၢင်းၵိၼ်ဢၼ်လႅင်ၼၼ်ႉ လဵင်ႉလူၵဝ်သေၵမ်းတႃႉ၊ ၵဝ်ႁိူဝ်ႉၼႃႇလူင်လၢင်ဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၶဝ်ယင်းႁွင်ႉႁဵၵ်ႈၸိုဝ်ႈမၼ်းဝႃႈ ဢေႇတုင်ႇဢေႃႈ။ ယႃႇၵုပ်ႉၵေႃႈ လၢတ်ႈလႄႈဝႃႈ ဝၼ်းမိူဝ်ႈၼႆႉ ၶၢႆဢရႃႇ လုၵ်ႈတူၼ်ႈမႂ်းၼၼ်ႉ ပၼ်တီႈၵဝ်သေၵမ်းတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢေးသေႃးၵေႃႈ လၢတ်ႈလႄႈဝႃႈ တူၺ်းလူး၊ ၵဝ်ၸမ်ႉတၵ်းတၢႆယဝ်ႉ ၵွပ်ႈပိူဝ်ႈဢရႃႇလုၵ်ႈတူၼ်ႈၼႆႉလႄႈ ၵဝ်တၵ်းမီးဢၵျူဝ်းၵႃႈသင် ဝႃႈၼင်ႇၼႆဢေႃႈ။ ယႃႇၵုပ်ႉၵေႃႈ လၢတ်ႈလႄႈဝႃႈ ဝၼ်းမိူဝ်ႈၼႆႉ ႁဵတ်းတၢင်းဢၼ်ၵိၼ်ႇဢၼ်ဝႃႈ တီႈၵဝ်သေၵမ်းတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၵိၼ်ႇဝႃႈလႄႈ ၶၢႆဢရႃႇလုၵ်ႈတူၼ်ႈ ပၼ်တီႈယႃႇၵုပ်ႉဢေႃႈ။ မိူဝ်ႈၼၼ်ႉ ယႃႇၵုပ်ႉ ဢဝ်ၶဝ်ႈမုၼ်း ဢိၵ်ႇတင်း ၽၵ်းဢၼ်ပဵၼ်ထူဝ်ႇၼၼ်ႉ ပၼ်တီႈဢေးသေႃးလႄႈ မၼ်းၵေႃႈ ၵိၼ်ၶူပ်းသေယဝ်ႉ လုၵ်ႉၵႂႃႇသေဢေႃႈ။ ၼင်ႇၼၼ်လႄႈ ဢေးသေႃး ႁဵတ်းဢမ်ႇပေႃးၼင်ႇႁိုဝ် တီႈဢရႃႇလုၵ်ႈတူၼ်ႈ ဢၼ်ၸၢပ်ႈသႅင်ႇၵၼ်တင်းမၼ်းၼၼ်ႉဢေႃႈ။